တေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ တိသရၼင်ႇ ဝၼ်ႇတႃႇမိ သပ်ႉပတႃႇ။ ၽြႃးပဵၼ်ၸဝ်ႈၵေႃႈ ၵုင်ႇယႂ်ႇ၊ တြႃးပဵၼ်ၸဝ်ႈၵေႃႈ မုၼ်ယႂ်ႇ၊ သင်ႇၶႃႇတေႃႇၸဝ်ႈၵေႃႈ ၵုသူဝ်ႇယႂ်ႇ၊ မႃႇတႃႇပိတု သွင်ပႃးၵေႃႈ ၵုင်ႇယႂ်ႇ၊ ဢၸရိယသမႃး သွင်ပႃး ၸရိယသမႃး သႃႇသီႇယသမႃးၵေႃႈ ၵုင်ႇယႂ်ႇ။ ဢေႇ ၽႂ်ၶႃႈ ယၢၵ်ႈလႆႈသၵိတ်ႉသမ်ႉ ဢုပ်ႇဝႆႉၸိူင်ႉၼႆ ၶူဝ်လူင်ယၢမ်းငဝ်းယဝ်ႉ။ ၽြႃးပဵၼ်ၸဝ်ႈၵေႃႈ ၸဝ်ႈၽူႈမေႃၼႄမေႃသွၼ် ဢွၼ်ဢဝ်ၽီသၢင်ၵူၼ်းသတ်း မိူဝ်းထိုင်မိူင်းထိုင် မိူဝ်းထိုင်မိူင်းၸွမ်ၼိပ်ႉပၢၼ်ႇၶၢၼ်း ဢွၵ်ႇယၢၼ်ၵႃးၽူႈမႆႈ ဢဝ်လႆႈၶိုၼ်းႁွင်ႉၶိုၼ်းႁႆႈ လႆႈၸိုဝ်ႈၸီႇၼႃႇ ၽၵႂႃႇတၢင်ႇထွၼ်ႈ တေႃႇဢွၵ်ႇၶိုၼ်းမွၵ်ႇႁဵင်ႁၢၼ်ယဝ်ႉ။ ၸွင်ႇဝႃႈ ယၢမ်းမႃးလႅဝ် မိုဝ်းႁဝ်းၵေႃႈ ဢဝ်မိူၼ်ယဝ်ႉ ဢသႅင်ၵတေႃး ယေႃးၸူးလႄႈ ဝူင်ႈၽြႃးပုတ်ႉထ ႁႂ်ႈလႆႈလွတ်ႈၸၢတ်ႈ ႁႂ်ႈလႆႈလွတ်ႈၵၢတ်ႈ ဢုပၢတ်ႈတင်းသဵင်ႈ ယႃႇပေတိူဝ်ႉၶိတ်ႇၶွင်ႈမၼ်း ယႃႇတဵမ်ၼွၵ်ႈတဵမ်ၼႃႈယဝ်ႉ။ တြႃးတေႃးၸဝ်ႈၵေႃႈ မျၢတ်ႈလွၼ်ႉတွၼ်း တၢင်ႇပူၼ်ႉသဵင်ႈတီႈလၢႆ ထႃႈလႅင်းလၢင်းယဝ်ႉ။ သိပ်းဝႃႈထႅဝ်ပၢႆမိုဝ်း ဝၢင်းသေၼိူဝ်ႁူဝ် တူဝ်ၵႂၢမ်းသမ်ႇလွႆးလွႆးၵေႃႈ မူၵ်ႇၵူႈဝၢင်းတႂ်ႈ ၸၵ်းၵမ်းၼိုင်ႈလူးၵွၼ်ႇ။ တြႃးငဝ်းသႅင် ၶမ်းလႅင်ယုၼ်းႁေႃးၵေႃႈ ပျေႃႇပၼ်ႇပေႃးဢၼ်ပေႃးတွင်းၵေႃႈ လွင်ႈသၢႆတၢင်းၸိုၼ်ႈပၢၵ်ႇ ဝႆႉႁႂ်ႈၼမ်ၼႃလိူဝ်ၼႅၼ်ႈပဵၼ်ၸႅၼ်ႇ လႄႈၼမ်ၼႃလိူဝ်ၼႅၼ်ႈၸႅၼ်ႇၶပ်ႉပဵၼ်ပပ်ႉ ၶိုၼ်ႈၼႃႈမႂ်ႇလဵၵ်ႉယႂ်ႇပူၼ်ႉသဵင်ႈတီႈ ၼင်ႇတၼ်ႇၼႆႉထႃႈမၼ်း ႁႂ်ႈၵွႆႁိူင်းလႅင်းတူဝ်ၵၢင်မိူင်း။ တြႃးတေႃႇၸဝ်ႈၼႆႉ မီးယူႇၼႂ်းတၵ်း 84,000 ၵျၢမ်းယဝ်ႉ။ ၼႆႉၵေႃႈ ဢဝ်ဝႃႈ တၢင်းၽီဢၵွၼ်း ယၢၼ်သေဢုင်ဢွင် ယၢၼ်သေဢုင်ဝူၼ်ႉ ၼွင်ႉၽမ်ႉတမ်ႇလႅဝ်တေႃးသႃး ယၢၼ်လီဢၢမ်းပူၼ်ႉ မႆႈပူၼ်ႉႁွင်ႉပူၼ်ႉႁႆႈ သုင်းပုင်ႇပိတၵၢတ်ႈသၢမ်ၵွင်ၸမ်ႉ ၽိုၼ်ပွင်းမီးယူႇ 20,000 ပၢႆဢဵင် တဵင်ၵၼ်ၸပ်းၸိပ်း ႁဵတ်းၼႃႈၼႆ ထိုင်မႃးတြႃးသွၼ်ပၼ် ၶိင်းႁဝ်းၵေႃႈ တႃႇလီဢၢမ်းယၢတ်ႈၼႃႇယဝ်ႉ။ ၼႆႉၵေႃႈ လီလူႇလီဝႆႈ လီလႆႈလီထွမ်ႇ သၢမ်ယွမ်သီႇယုမ်ႇ ၼုမ်ႇထဝ်ႈၸဝ်ႈၶႃႈ လႆႈဢဝ်တြႃးထမ်ႇမ ၵရုၼ်ႇတေႃႇလီ ပျေႃႇတႄႉတႄႉ သႂ်ႇႁၢင်ႈဝၢင်းၵႃႇယႃႇ ပေႃးလႆႈၵတ်းယဵၼ်ယဝ်ႉ ပေႃးလႆႈထွမ်ႇထမ်ႇမ တြႃးထၢပ်ႈ ပေႃးလႆႈထွမ်ႇတြႃးထမ်ႇမ တေႇသၼႃႇ ပေႃးလႆႈၵၢင်လွတ်ႈသႅၼ်ၽဵဝ်ႈ လိူဝ်သေၼႆႉ ဝိၼႄးငႃးၸွင်ႇ ဝိၼႄးငႃးၸွင်ႇ ႁႃႈၵျၢမ်း ၽိုၼ်ပွင်းသမ်ႉမီးယူႇ 20,000 ပၢႆဢဵင်ၼင်ႇၵဝ်ႇ လၢႆၽဝ်ႇပေႉၸုမ်ႇမႃးထွၼ် ၵႄႇၵျႃႇဝၼ်းသၢႆ ၼႆႉၵေႃႈ သွၼ်ၼပ်ႉပၼ်တပႄး ဝိၼႄးငႃးၵျၢမ်း ၵပ်းပႃးတၢမ်းလၢႆႁူဝ်လၢႆတွႆႇ ၸိုင်ႇဝၼ်းသၢႆဝၼ်းသွတ်ႇလႅဝ်း ဢၽိထမ်ႇမေႃး ဢၽိထမ်ႇမ ၸဵတ်းၵျၢမ်းသမ်ႉ ၽိုၼ်ပွင်းၵျၢမ်းပွင်း မီးယူႇၼႃႈတွင်း 42,000 ၵဵင်ႇၵၼ် ယၢၼ်လီတွင်းလီယိၼ်း တြႃးဝူင်းမုၼ်ၶမ်းႁေႃၽေႃႇ ၸွင်ႇဝႃႈ တင်းသဵင်ႈမႃးၸူႉလုမ်း ပွင်းၵၼ် 84,000 ၸေႉၸုမ်ႇထူၼ်ႈ ၸႃႇတေႃႇၽိုၼ်တွႆႇယဝ်ႉ။ ၸွင်ႇဝႃႈ ၽိုၼ်လႂ်ၵေႃႈ မျၢတ်ႈဝႃႈမျၢတ်ႈယဝ်ႉ ဝႃႈတီႈပရိသတ်ႈတင်းသဵင်ႈ မီးတီႈၸေႇတၼႃႇသတ်ႉထႃႇ ပၢင်ႇပိုတ်ႇတီႈႁဝ်း ပျေႃႇသူမ်းယိၼ်းယဝ်ႉ။ ပဵၼ်ၼၼ် ၵတ်းၸႂ်ယဵၼ်ၶေႃးၵွႆး ၵွႆးပွႆးပၢင်တြႃး မိူၼ်တင်းၸေးသႂ်ၽႂ်မၼ်း ၼင်ႇၸေးလိၼ်သုၵ်ႈႁၢင်ႈႁဝ်းယဝ်ႉ။ ႁဝ်းဝႃႈၵေႃႈ ၸွင်ႇလႆႈဢိင်ပႅင်တၵ်ႉသႅင်လၢင်း ၽေးလႄႈၵျၢမ်း ၽေးလၢႆႁူဝ်လၢႆတွႆႇၵေႃႈ ပေႃးၸိုဝ်ႈမိူၼ်ၼမ်ၸေးလိၼ်သုၵ်ႈၶၢႆဝႃႈ ၵႃႈပဵၼ်သင်ႇၶႃႇတေႃႇၸဝ်ႈ သိပ်းၼိဝ်ႉတၢင်ႇၵဝ်ႈ ဢေႃးၵႃႇပၼႃႇမၶူဝ်ၵူမ်ႈဢိင်မၢႆ ပေႃးလႆႈၵၢင်တီႈ ၵၼ်ၵိၼ်ယဵၼ်ဢေးငၢႆႈၼမ်ၸႅၼ်ႇၵႅဝ်ႈ။ မႃႇတႃႇပိတႃႇ ပေႃႈမႄႈသွင်ၸဝ်ႈ လဵင်ႉၶဝ်ႈၽၵ်းဝႆႉ တီႈမိူဝ်ႈယင်းလဵၵ်ႉပႆႇယႂ်ႇယႂ်ႇသုင်မႃးၼၼ်ႉ ၼႆႉၵေႃႈ ၶႃႈတၵ်းသိပ်းဝႃႈ တေဢဝ်ပၢႆမိုဝ်းၸိုင်မူးဝႃးၸႃး ၵႅၼ်ႇမူးၸႃးၵၼ် တေႃႇပေႃႈလေႃးမႄႈၵမ်းၼိုင်ႈ ယႃႇသမ်ႉမႃး ၵူႈပၢၼ်သွၼ်လၵ်းသွၼ်လႅမ် ၵႅမ်တူၼႂ်းၶိင်းတလိင်ႇမေႃသွၼ် ဢွၼ်ဢဝ်ၼႃႈ ဢွၼ်ဢဝ်တဝ်ႈတၢင်းဢႃႇႁၢၼ် ပေႃႈလဵင်ႉၵေႃႈ ပဵၼ်ဢၢႆႈသၢႆသႅင်တြႃး ဢေႃးမႃးၶမ်ႈဝၼ်းၼႃႈ ၶမ်ႈဝၼ်းၼႃႈ သၢႆဢွင်ႇယၢင်ႇ ယႃႇသမ်ႉမႃး ၸဝ်ႈၵေႃႈ သွၼ်ႁူႉသွၼ်လၢတ်ႈ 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 ၵႅမ်မျၢတ်ႈဝူင်ႈၵႅၼ်ႇၼႃႇ ၸဝ်ႈလႅင်းပၢင်ၸႂ် ၶေႃးမေႃသွၼ်ႁေႃးသွၼ်ၸေႃး ၼႆၵေႃႈ ၶႃႈတင်းသိပ်းၼိဝ်ႉတၢင်ႇၵဝ်ႈ ဢေႃးၵႃႇပၼႃႇမ ၶူဝ်ၵွမ်ႈသိူဝ်း သၢင်ႇၵႂၢမ်းယၢမ်း ၵႂၢမ်းဝႆႈဝၼ်းၸမ်ယဝ်ႉ။ ယၢမ်းမႃးလဵဝ် ငႃးပႃးၵျေးၸူးတူၼ်ၼႃႇ ၵူႈသီႇယႃႇသမ်ႇမႃႇ ၶႃႈထိုင်မူႇၸႃႇဝၼ်းၼႃႈတႃ ၸမ်မႃးပႅင်ၸမ်သေ ပႃႇတိၼႃႈသႅင်လၢင်း တႄႉၶႃႈ ပဵၼ်မုၵ်ႉၵႂၢမ်းယမ်လႄႈ ၵၼ်ႇတေႃးသြႃႇၸဝ်ႈပဵၼ်ၸဝ်ႈ တေႁႂ်ႈမီးလွင်ႈတၢင်းလၢၵ်ႇလၢႆး သဝ်းသင်ယဝ်ႉ။ လိူဝ်သေၼၼ်ႉ ပႆၵႃႈလႄႈ ၵိုၵ်းပႃး ၸူႇလႃႇသတီႇ 12 ၼၢင်း ပႃးၶၼ်ဝႆးဝႆး ၶိုၵ်ႉၶႆႈလၢၼ်ႇသၢင်ႈ ၶမ်းၼႆႉ ပဵၼ်ပၢင်ပွႆးႁေႃး ႁႂ်ႈပေႃးမႃးႁူမႃးၸႂ် တူဝ်ၽႂ်ၶိင်းမၼ်း ဝၼ်းၶိုၼ်းပီၼႂ်း ၼႂ်းၸႂ်လႅင်းမႃး တြႃးသွၼ်ၼႄ ႁၼ်သေတၢင်းၽေၼိပ်ႉပၢၼ်ႇၶၢၼ်းလႄႈ ၶႃႈႁဝ်းဝႆႈဝၢၼ်းယၢမ်း ဢွင်ႇ ဢွင်ႇယၢင်ႇ မိူဝ်ႈၼႆႉ ဝၼ်းၼႆႉ ၶမ်ႈၼႆႉ ၼႆႉၶႃႈၼႆႉ ၶႃႈတၵ်းထုၵ်ႇၸႃႉ ၼုၵ်ႉၵႃႇၵႅၼ်ႇၸဝ်ႈသိူဝ် သွင်ၵၼ် ၶၢင်ႇၵၢင်ငိုၼ်း ၶဝ်ၵေႃႈလႆႈပူႇၸႃႇမဵတ်ႉတႃႇ တေႇသၼႃႇတေႃႇ ႁႂ်ႈလႆႈပေႃးပျေႃႇၵျႃႉၵျႃႉ တေမၼ်းတၵႃႇၼုမ်ႇထဝ်ႈ ၸဝ်ႈၶႃႈလႆႈသိုဝ်ႈသၢင်ႈၼႃႇ သႃႇ မိူဝ်ႈၵေႃႈတၼ်းဝၼ်းၵေႃႈလီ ပဵင်း 349 ၶေႃႈ လိူၼ် 4 ပၢႆ ပၢႆၼႂ်း လိူၼ် 3 တႆးပၢႆၼွၵ်ႈ လႅမ်လွင်ႈလွင်ႈလႆႈဢၼႃႇ တင်းသွင်ဝၼ်း ၵျႃႇသပတိဝၼ်း မီးၽေးမီးလၢၼ် ဝၼ်းဢၼ်ယၢၼ်သူႇၵၢင်ၵႆ ဝၼ်းၽေးဢၢႆႈဝတ်း ဝတ်းၽေးဢၢႆႈမိူဝ်ႈယၢၼ်ၵႂၢင် ဝၼ်းဢၼ်ၽေးဝတ်းၽေးဢၢႆႈယၢၼ်ၵၢင် ဝၼ်းဢၼ်ၶုၼ်ဢၼၢင်းပၢင်လႅင်းသႂ်မႂ်ႇႁိုဝ် မိူဝ်ႈၼႆႉၵေႃႈပဵၼ်မိူဝ်ႈထွတ်ႈဝၼ်းယၢတ်ႇၼႆယဝ်ႉ။ ယင်းမီးၸေႇတေႃးလႄႈ ၸေႇတေႃးၸေႃးၸေႇတၼႃႇ တၵႃႇပွၵ်ႇပွၵ်ႇ လဵမ်ႈယွၵ်ႇလွႆႁဝ်းၶဝ် တႂ်ႈဢၼ်တင်းယေး ၽူႈမီးလုၵ်ႈလၢင်းလုၵ်ႈလၢၼ် ဢွၼ်ၵၼ်ၵျူဝ်းၵျႃးပၢင်းမႃး တြႃးႁေႃးပၼ် ၼႂ်းယေးၽီၵၢင် တွင်းၶမ်းဝၼ်းၼႂ် သၼ်ႇသႅင်သႂ် တဵမ်လိၵ်ႈဢိတ်းယႂ်ႇဝႃႈ တဵမ်ဢၼ်တဵမ်ၼုမ်ႇတဵမ်ထဝ်ႈ ၸဝ်ႈၶႃႈဝၼ်းၼႃႈႁူၺ်ႈ ယူႇလူၺ်ႈၽြႃးၸဝ်ႈတြႃးၸဝ်ႈ ထိုင်ၶႃႈတေႃႇ ႁႂ်ႈလႆႈပျေႃႇပေႃး ႁႂ်ႈလႆႈပေႃးပျေႃႇ တဵမ်ၼုမ်ႇတဵမ်ထဝ်ႈ ၸဝ်ႈၶႃႈ သီႇၼိုင်ႈပႅတ်ႇပႃႉ သီႇၼႃႈပႅတ်ႇတၢင်း ၶုၼ်ႁဝ်းၶဝ် ဢွၼ်ၵၼ်မႃးထွမ်ႇမႃးယိၼ်း တြႃးဝူင်ႈၵႅၼ်ႇၸဝ်ႈသႂ်မႂ်ႇ မိူၼ်ယိူင်းလိူၼ်မွၼ်း သိူဝ်းမုၼ်လူၼ်ႉၵူႈၽႂ်မၼ်း ဝၼ်းၶမ်ႈၼႂ်ၶိုၼ်း ၵူႈလႂ်ၵေႃႈလႆႈသုၶၶႆႇၶျၢမ်းသႃႇ သုၶမင်ႇၵလႃႇ မိူၼ်ၼမ်ႉၵႄႈမႄႈၼွင်ၶိုၼ်းယဝ်ႉ။ ၸွင်ႇဝႃႈ ဢွင်ႇတီႈယႃႇသပ်ႉပ မင်ႇၵလႃႇ သုၼၵႄႇတမ်ႇ သုမင်ႇၵလမ်ႇ သုမႃႇၽႃႇသမ်ႇ သုဝၸိတ်ႉတမ်ႇ သုၶၼေႃး သုမႁုတ ပေႃးဝႃႈ ပေႉၸုမ်ႇတေႃႇၼႄ ၽႂ်လဵၵ်ႉဢိၵ်ႇယႂ်ႇ ပေႃးသၢၼ်သႅင်သီ ၽႂ်ၵေႃႈပေႃးလႆႈၵႂၢင်ႈပူၼ်ႉတၢင်းၶဵဝ်။ သုၼၶဵတ်ႉတ ၶၼ်ၶၼ်ၽႂ်ၽႂ် ဢၵျူဝ်းလႆႈထွမ်ႇတြႃးၼႆႉ ၶႂ်ႈလႆႈၸွမ်းမႃးပၼ် တဵမ်ယိင်းတဵမ်ၸၢႆး ၼႃႈၼၢႆးဢဝ်ႁဝ်းၶဝ် ဢၢင်ႈၽႂ်ဢၢင်ႈမၼ်း ၵႅၼ်ႇၼႃႇသၢၼ်သီ မႂ်ႇမျၢတ်ႈဝႃႈမျၢတ်ႈၼႆယဝ်ႉ။ သုမင်ႇၵလမ်ႇ ၼင်ႇၵႃႈ ဢဝ်တၢင်းမင်ႇၵလႃႇတြႃးၼႆႉ ႁေႃးပၼ်ၼႂ်းၽေးၵၢင်တၢင်းလၢႆ ၼႂ်းၸၢႆးဝၼ်းၶိုၼ်း ၵေႃႈသၢၼ်သႅင်သီဢွင်ႇၼႃႇ ႁႂ်ႈလႆႈတဵမ် ႁႂ်ႈလႆႈသုၶၶျၢမ်းသႃႇ တဵမ်ၼုမ်ႇတဵမ်ထဝ်ႈ ၸဝ်ႈၶႃႈတင်းသဵင်ႈ ၶျၢမ်းသႃႇ တဵမ်ယိင်းတဵမ်ၸၢႆး ၵွႆးၵႃႈတြႃးတေႃႇၽြႃးပဵၼ်ၸဝ်ႈ ႁဝ်းတေတူၺ်းၽူႈသၢင်ႈမဵတ်ႉတႃႇ တေႇသၼႃႇ ပေႉၸုမ်ႇတွၼ်ႈလၢႆ ထႃႇႁေႃပျေႃႇ ဢၼ်လႂ်လီယိၼ်း ဢၼ်လႂ်လီဢဝ် ဢၼ်လႂ်လီၵျၢမ်း ဢၼ်လႂ်လီၵျၢမ်း လီၵမ်းလီၵမ်း ၼႃႇ ယိင်းႁၢႆးၸၢႆးဢဝ်ၶဝ် တေႃႇလွႆးလွႆး သႂ်ႇၸႂ်ၶေႃႈယႃႇပိူင်ၼႆၼေႃႈဝႃႈ မဵဝ်းၵႃႇတြႃးၼႆႉ ႁႂ်ႈလႆႈၵတ်းယဵၼ်ၶႅၼ်းၼႄ ၽေးၵၢင်တၢင်းလၢႆ ၼႂ်းၸၢႆးဝၼ်းၶိုၼ်းၵေႃႈ ယိူင်ႈၼမ်ႉၵႄႈယၢမ်းတူၵ်းလေႃး ႁႂ်ႈလႆႈၸိုၼ်ႈသၢင်ႇပျေႃႇ ဝႆႉၵႃႈဢွင်ႇၸေႇယႃႇတု သပ်ႉပမင်ႇၵလႃႇ ပုၵ်ႉၼိုင်ႈဢူဝ်းၵွၼ်ႇသွၼ်ၽႃႉ လႅင်ႇၵႃႇၼုၵႁ ၵႅၼ်ႇၸဝ်ႈႁေႃး ၽေႃႇႁဝ်းသမ်ႉၶိုၼ်းဝႆႉပဵၼ်တွႆႇ ဝႆႉၵႃႈပိူဝ်ႈထွမ်ႇထႅင်ႈ ၶႃႈၼႃႈ တၵ်းဝႃႈၼမ်ၼႃႇ တၵ်းၵႃႇလႆႈပွင်ႇၸႅင်ႈ ငၢႆႈလႅင်းမဵဝ်းၼႃႇ ၸႂ် ဝႆႉၵႃႈပေႃးတေႁေႃး လႅင်ႇၵႃႇမၼ်းယၢဝ်း ၶၢဝ်းမၼ်းယိုၼ်း မၼ်းတိုၼ်းၵွႆ ဢၼ်ၼမ်ယွၼ်ႇၶမူယိင်းၸၢႆး ပႆႇမႃးၸႂ်ပွင်ႇၸႅင်ႈ ပေႃးဢမ်ႇၶိုၼ်းၶႂ်ႈႁႃၽူႈမၼ်းထႅင်ႈယဝ်ႉ။ ႁဝ်းတေၼႄဢဝ်ပဵၼ်ၵႂၢမ်းလႄႈ ၶိူဝ်းထမ်းၶိူဝ်းသိၼ် ၶိူဝ်းၵိၼ်ၶိူဝ်းတၢၼ်း ၶႃႈၼေႃႈ ပေႃးၵၼ်ဝၼ်းၽႂ် ႁူႉမႃးၵၼ် ၸႂ်လႅင်းၸိုင်ဢွင်ႇသွႆႈ ဝႆႉၵႃႈဝႆႉသီလႅင်ၵႃႈဢွၼ်ႇ ၵူႈထုၵ်ႇၼုၵႃႈၽေႃႇ ႁႂ်ႈပေႃးပျေႃႇတဵမ်ၼုမ်ႇတဵမ်ထဝ်ႈ ၸဝ်ႈၶႃႈလႄႈတၵႃႇ ၽႂ်ၵေႃႈၶႅၼ်းတေႃႇတွင်း ပေႃးမွင်ထႅင်ႈၶႃႈၼႃႈတေမႃး ႁဝ်းသမ်ႉၸႃဝႆႉပဵၼ်ၵႂၢမ်း ၽူႈလႂ်ၵေႃႈၶႅၼ်းတေႃႇတွင်း ပေႃးမွင် မိူဝ်ႈၶၼ် ယၢတ်ႈၶုၼ်ဢလွင်း ၸဝ်ႈမုၼ်ၶမ်း ၵမ်းၼႆႉ ႁဝ်းသမ်ႉလီဝႆႉၵိုတ်းဝႆႉပဵၼ်ၵိင်ႇ ယိင်းလႄႈလေႃးၸၢႆးၼၢႆးၼႃႈလုင်း ၵူႈသူလႆႈထွမ်ႇလိၵ်ႈထမ်ႇမ သဝၼ်ၼႃႇ တူႈပူႇပမႃႇ ယိူင်းမိူၼ်ၽီ ယိူင်းငၢႆးယိူင်းမိူၼ်ၸွင်ႇၽီ ၵီႈမႂ်ႇငမ်းလူၺ်ႈတႃႉ မုၼ်ဢူၺ်းမုၼ်ဢေႃႈ။ ၼႆႉၼႃႇ တၵႃႇႁဝ်းၶဝ် ဝၢၼ်ႈႁူၺ်ႈၵေႃႈၼေႃႈ ၵုၵ်းၵျွင်းႁႃႉၼႆႉ ၼႆႉၵႃႈၼႆႉ ၵေႃႈဝႃႈ ၵုၵ်းၵျွင်းလူးၼေႃႈ။ ႁႃႉ တၵႃႇပွၵ်ႇႁဝ်းၶဝ် ဝၢၼ်ႈၵုင်းၵျွင်းဝႃႈ တၵႃႇပွၵ်ႇ ပွၵ်ႇမျွၵ်ႉလွႆ ႁဝ်းၶဝ် တႂ်ႈတၢင်းယိင်း ၵူႈမီးလုၵ်ႈလၢၼ် တင်းသဵင်ႈ မီးတင်းၸေႇတၼႃႇ သတ်ႉထႃႇ တြႃး ပုတ်ႉတိၼ်ႇ ၶၢဝ်သႂ် ၶတ်းၸႂ်ၵျူဝ်းၸႂႃး ပၢင်းဢဝ်တြႃးမႃးႁေႃးၼႂ်းယိင်းၼႃႇႁိုဝ် သမ်ႉပေႃးလႆႈၵတ်းဢေးယဵၼ်ၸႂ်သေယဝ်ႉလႄႈ ႁဝ်းပေႃးလႆႈသုၶၶျၢမ်းသႃႇ ဢဝ်တင်းမင်ႇၵလႃႇလီ မင်ႇၵလႃႇမျၢတ်ႈသေယဝ်ႉ မႃးလၢတ်ႈပၼ်ၼႂ်းယိင်းၼႃႇႁိုဝ် ၽေးၵႂၢင်ႈယၢၼ်ႇၵႂၢင်ႈတင်းသဵင်ႈ ၵႂႃႇဝၼ်းတႃႇမိူဝ်းၼႃႈ ၼႃႇႁိုဝ် ပၢၵ်ႇပေႃးၵႃႈၵႂၢမ်းပေႃးယမ် ၵူၼ်းတင်းၼမ်ပေႃးႁၵ်ႉထူၼ်ႈ ယူႇမူၼ်ႈသိူဝ်းၸႂ် ၵႂႃႇတၢင်းလႂ်ပႆတၢင်းလႂ် ပေႃးလႆႈမီးၸူၵ်ႈမီးလၢပ်ႈၼၼ်ႉ ၸင်ႇလႆႈဢဝ်တင်းတြႃးၽြႃးပဵၼ်ၸဝ်ႈ ဢၼ်ဝႃႈ ၶေႃႈထွတ်ႈၶေႃႈမျၢတ်ႈ ဝႃႈၼႆယဝ်ႉ။ လိူဝ်သေၼၼ်ႉပႆႇၵႃႈ ၵိုၵ်းပႃးထႅင်ႈ တၵႃႇဢမျႃးၶဝ် ဝၢၼ်ႈႁူၺ်ႈ ပုပ်ႉပမုၼ်ႇၸပရႃႇပေႇတိ တူၺ်းၸေႇတၼႃႇ သတ်ႉထႃႇတြႃး ၽိုၵ်းၸိုၼ်ႈၶၢဝ်သႂ် ၶတ်းၸႂ်ၵျူဝ်းၸႂႃး တင်ႈဢဝ်ဝၢၼ်ႈႁူၺ်ႈတေႃႇၵုင်းၵျွင်း သွင်ဝၢၼ်ႈသွင်ၼႃး လိူဝ်သေၼၼ်ႉ ၼမ်လႄႈၵီႈတႄႉ မုၼ်ၸၢင်းၸဝ်ႈပႆႇႁူႉၼေႃႈ။ တဵမ်တမ်တဵမ်ၵႆ ၼႆၵႂႃႇ။ သီႇၸိင်ႇပႅတ်ႇပႃႈ သီႇၼႃႈပႅတ်ႇတၢင်း ၶုၼ်ၼၢင်းႁဝ်းၶဝ် တင်းသဵင်ႈတင်းလၢႆ ၵူၼ်းတင်းၼမ်ႁဝ်းၶဝ် ဢွၼ်ၵၼ်မႆႈထမ်ႇမသဝုၼ်ႇၼ ၽူႈထွမ်ႇတြႃးၼႆႉ တြႃးဢၼ်ဝႃႈၼၼ်ႉ မၼ်းပဵၼ်ဢၼ်လႂ်ၼေႃႈ ၼႆ တြႃးၼႆႉ ပေႃးႁူႉပွင်ႇၸႂ်တႄႉတႄႉၼႆ ၵႂၢမ်းတြႃးၼႆႉ မၼ်းပဵၼ်လိၵ်ႈ လိၵ်ႈၼႆႉ မၼ်းပဵၼ်တြႃး ထမ်းၼႆႉ မၼ်းပဵၼ်တြႃး တြႃးၼႆႉ မၼ်းပဵၼ်ထမ်း ထမ်းၼႆႉ မၼ်းပဵၼ်လိၵ်ႈ လိၵ်ႈၼႆႉ မၼ်းပဵၼ်ထမ်း တြႃးၼႆႉ မၼ်းပဵၼ်လိၵ်ႈ လိၵ်ႈၼႆႉ ပဵၼ်ထမ်း ၵွပ်ႈပိူဝ်ႈၼႆလႄႈ ပေႃးတေလၢတ်ႈၵႂႃႇလၢတ်ႈၶိုၼ်း မၼ်းႁႅင်းၼမ်ၼႃႇ သမ်ႉဝႃႈႁိုဝ်လႃႇ ဢၼ်မၼ်းပွင်ႇၸႂ်ၸဵဝ်းၼႆႉ ၵႂၢမ်းသင်ႇၽြႃးပဵၼ်ၸဝ်ႈ ဢၼ်ၼႆႉ ထမ်းၵေႃႈပဵၼ်ၵႂၢမ်းသင်ႇၽြႃးပဵၼ်ၸဝ်ႈ ပဵၼ်ၶေႃႈၵႂၢမ်းသင်ႇၽြႃးပဵၼ်ၸဝ်ႈၵဝ်ႇ လိၵ်ႈၵေႃႈပဵၼ်ၵႂၢမ်းသင်ႇၽြႃးပဵၼ်ၸဝ်ႈၵဝ်ႇ ၽြႃးပဵၼ်ၸဝ်ႈသင်ႇႁဝ်းဝႆႉ ယႃႇပေႁဵတ်းမဵဝ်းၼၼ်ႉ မၼ်းဢမ်ႇလီ ယႃႇပေႁဵတ်းမဵဝ်းၼႆႉ မၼ်းဢမ်ႇမျၢတ်ႈၼႆ ၽြႃးပဵၼ်ၸဝ်ႈလၢတ်ႈႁဝ်းဝႆႉႁႂ်ႈလႆႈၵႂႃႇ ဝႃႈၼႆၼႃႇ ပဵၼ်ၶေႃႈလၢတ်ႈၽြႃးပဵၼ်ၸဝ်ႈဢႃႉ ပဵၼ်တြႃးၼႆႉ ပဵၼ်ၵႂၢမ်းသင်ႇၽြႃးပဵၼ်ၸဝ်ႈဢႃႉ ၽြႃးပဵၼ်ၸဝ်ႈသင်ႇပၼ်ႁဝ်း ၶေႃႈလီၶေႃႈမျၢတ်ႈ တေယွမ်းၵႃႈၵမ်းၼႆႉ ၵွပ်ႈပိူဝ်ႈၵူၼ်းႁဝ်းၼႆႉ ပေႃးဝႃႈၸၢတ်ႈႁဝ်းၵေႃႈမၢၼ်ႇ ပၢၼ်ႁဝ်းၵေႃႈလီ ၸီႉၸၼ်ႁဝ်းမႃးပဵၼ်ၵူၼ်း ႁဝ်းတွင်ႇထုၵ်ႇလႆႈသိူဝ်းလူၼ်းမူၼ်ႈၸႂ် ႁဵတ်းဢၼ်လႂ်ၵေႃႈ မၼ်းၸွင်ႇၵျႃႉ ၸွင်ႇဝႃႈထုၵ်ႇလႆႈမီးတႃႇၼ ထုၵ်ႇလႆႈမီးသီႇလ မၼ်းထုၵ်ႇလႆႈမီးၽႃႇဝၼႃႇ မၼ်းထုၵ်ႇလႆႈသုၶၶျၢမ်းသႃႇ မၼ်းထုၵ်ႇလႆႈၵတ်းယဵၼ်ပဵၼ်လီ ၼင်ႇႁိုဝ်ၽီပေႃးဢမ်ႇၼိၵ်ႈၸၢၵ်ႈ ၵူၼ်းပေႃးဢမ်ႇငႅၼ်းၽေး ပိူၼ်ႈၼႆႉႁဝ်းပေႃးဢမ်ႇလႆႈ ၼင်ႇႁိုဝ်သမ်ႉပေႃးဢမ်ႇမီးလွင်ႈမႆႈလွင်ႈပူႇ ယူႇလႂ်ၵေႃႈပေႃးႁိူဝ်ႈႁိူင်းပိူင်းသႂ် ၼႆဝႃႈ။ ၵူၼ်းႁဝ်းၼႆႉ ပေႃးၶတ်းၸႂ်လွင်ႈတၢင်းလီတၢင်းမျၢတ်ႈ ႁူမ်ႈဝႃႈဢုပၢတ်ႈမီးယူႇၵေႃႈ ဢမ်ႇပေႃးမႆႈၸႂ်ထၢၼ်ႇတၢၼ်ႇၵႃႈႁိုဝ်ဝႃႈ။ ၵွပ်ႈပိူဝ်ႈၵူၼ်းႁဝ်းၼႂ်းလေႃးၵၼႆႉ တြႃးဢၼ်ဝႃႈၼႆႉ သင်ႇသွၼ်သုင်းမႃးဝႆႉ ၵူၼ်းႁဝ်းၼႆႉ ပေႃးဢမ်ႇမေႃၸဵၼ်းၸႃး မီးငိုၼ်းမႃးၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ဝႃႈ။ ပေႃးပဵၼ်ၵူၼ်းမႃး ပေႃးမေႃၸဵၼ်းၸႃး ပေႃးမီးငိုၼ်းမႃးၵေႃႈ ၸၢင်ႈၶျၢမ်းသႃႇ။ ၵူၼ်းႁဝ်းၼႆႉ ၶျၢမ်းသႃႇလူၺ်ႈငိုၼ်း သုၶလူၺ်ႈၶမ်း ၶျၢမ်းသႃႇလူၺ်ႈၶမ်း သုၶလူၺ်ႈငိုၼ်း ၶျၢမ်းသႃႇလူၺ်ႈငိုၼ်း ၵတ်းယဵၼ်လူၺ်ႈၶဝ်ႈ။ ဢၼ်ၼႆႉ တၵႃႇၶဝ် တဵမ်ၼုမ်ႇတဵမ်ထဝ်ႈ ယင်းပႆႇပွင်ႇလႅင်းၸႅင်ႈၸႂ် တေၼႄပၼ် သပ်းလႅင်းပၼ် ႁႂ်ႈပေႃးႁူႉပွင်ႇၸႅင်ႈငဝ်ႈတေႃႇပၢႆၵွၼ်ႇၼေႃႈ။ ၵူၺ်းၵႃႈ ငိုၼ်းၼႆႉ ပေႃးဝႃႈမီးဝႆႉယဝ်ႉၼႆ မီးငိုၼ်းၸဵတ်းမဵဝ်းဢႃႈ တၵႃႇၶဝ် ငိုၼ်းၼႆႉ မီးၸဵတ်းမဵဝ်းဢႃႈ။ ၵူၺ်းၵႃႈ ငိုၼ်းၸဵတ်းမဵဝ်းၼႆႉ တေပဵၼ်မဵဝ်းလႂ် ၼမ်သေမဵဝ်းလႂ်ဢေႈ တေလီဢေႈၼႆ တၵႃႇၶဝ် ပႂ်ႉထွမ်ႇလွႆးလွႆး ၵွႆးထွမ်ႇ ၵွႆးႁူႉ ထွမ်ႇဝႆးဝႆး ဢမ်ႇႁူႉ။ ၵွပ်ႈပိူဝ်ႈ ငိုၼ်းၸဵတ်းမဵဝ်းၼႆႉ တေလႆႈသပ်းၼႄ ႁူဝ်ငႃး ႁူဝ်ႁၢင်ၵၢင်ပၢႆမၼ်းၵွၼ်ႇ။ ငိုၼ်းၸဵတ်းမဵဝ်းၼႆႉ ၼိုင်ႈ ငိုၼ်းတႃႇၼ၊ သွင် ငိုၼ်းထႃႇၼ၊ သၢမ် ငိုၼ်းဢႃႇၸႃႇ၊ သီႇ ငိုၼ်းတႃႇၼႃႇ၊ ႁႃႈ ငိုၼ်းပိင်ႇၺႃႇ၊ ႁူၵ်း ငိုၼ်းမႃႇၼ၊ ၸဵတ်း ငိုၼ်းဝိသႃႇရိယ ၼႆႉ မီးၸဵတ်းမဵဝ်းဢႃႈ။ ၵူၺ်းၵႃႈ ငိုၼ်းဢၼ်ဢသၢင်ႈသုင်သုတ်း သဵင်ႈပိူၼ်ႈသဵင်ႈသဵင်ႈၼႆႉ ပဵၼ်ငိုၼ်းသၢင်ႈလႂ်၊ ငိုၼ်းတႃႇၼ သၢင်ႈသုင်သုတ်း။ ငိုၼ်းတႃႇၼ ႁိုဝ်လႄႈ ဢသၢင်ႈသုင်သုတ်းလႃႇၼႆ ၼိုင်ႈ ပေႃးမီးတႃႇၼယဝ်ႉ တေမီးသီႇလ၊ ပေႃးမီးသီႇလယဝ်ႉ တေမီးၽႃႇဝၼႃႇ၊ ပေႃးမီးၽႃႇဝၼႃႇယဝ်ႉ တေမီးၵမ်ႇမထၢၼ်း၊ ပေႃးမီးၵမ်ႇမထၢၼ်းမႃး ၼႂ်းမိူင်းၼိပ်ႉပၢၼ်ႇၼၼ်ႉ သုတ်းၸမ် သုတ်းၸမ်မႃး ၶိုၼ်ႈသုင်ၼႃႇ ၶိုၼ်ႈၵႂႃႇမိူင်းမႁႃႇၼိပ်ႉပၢၼ်ႇ ၸင်ႇဝႃႈ ငိုၼ်းတႃႇၼ ဢသၢင်ႈသုင်သုတ်းယဝ်ႉၼေႃႈ။ ငိုၼ်းတႃႇၼ ဢၼ်ဝႃႈၼႆႉ ဢမ်ႇၸႂ်ႈဝႃႈ ၵႃႈပဵၼ်ငိုၼ်းႁဝ်းလႄႈ တေသႂ်ႇပၢၼ်ႉသႂ်ႇၽိူၼ်လႄႈ ဢဝ်မိူဝ်းလူႇ တုၽသင်ႇၶၶဝ်ၸဝ်ႈ ဢဝ်သႂ်ႇပၢၼ်ႉသႂ်ႇၽိူၼ်လႄႈ ဢဝ်မိူဝ်းၵပ်းသႃႇတေႃႇၶဝ်ၸဝ်ႈ ဢဝ်မိူဝ်းလူႇမုၼ်ၸဝ်ႈမုၼ်ၸၢင်း သႃႇမၼေႇၶဝ်ၸဝ်ႈ ၵႃႈပဵၼ်ငိုၼ်းလႄႈ တေႃႉလူႇ တေႃႉလူႇ သႂ်ႇၽိူၼ် သႂ်ႇပၢၼ်ႉသႂ်ႇၽိူၼ်ၼႆတႄႉ ၼႆႉပဵၼ်ငိုၼ်းတႃႇၼ ၼႆႉ ဢၼ်ၼႆႉ ဢမ်ႇဝႃႈလႆႈၼင်ႇၵဝ်ႇ။ ၵူၺ်းၵႃႈ ငိုၼ်းတႃႇၼ ႁဵတ်းႁိုဝ်ၵွႆးၵွႆးလႃႇ သိုဝ်ႉသင်ၵေႃႈယဝ်ႉ သိုဝ်ႉမွၵ်ႇၵၼ်လူႇ လူႇ သိုဝ်ႉမွၵ်ႇလူႇလူင်ၼိုင်ႈၵေႃႈ ပဵၼ်ငိုၼ်းတႃႇၼယဝ်ႉ။ သိုဝ်ႉၵူၺ်ႈလူႇၵွၵ်းၼိုင်ႈၵေႃႈ ပဵၼ်ငိုၼ်းတႃႇၼ၊ သိုဝ်ႉၸၵ်းၸၢၼ်ႇလူႇသွင်တူဝ်ၵေႃႈ ပဵၼ်ငိုၼ်းတႃႇၼ၊ သိုဝ်ႉတဵၼ်းၼၼ်ႉသွင်လႅမ်ႈလႄႈလူႇၵေႃႈ ပဵၼ်တႃႇၼ၊ သိုဝ်ႉလႅမ်ႈလႄႈလူႇၵေႃႈ ပဵၼ်တႃႇၼ။ ၵႃႈပဵၼ်သပ်ႉပထႃႉသပ်ႉပထေးၼေႃႈ၊ ၵႃႈပဵၼ်တၢင်းဢပျေးတေႃႇၶိုၼ်ႈ ၵႃႈႁဝ်းပဵၼ်လႆႈၼၼ်ႉ ဢဝ်သိုဝ်ႉလႄႈလူႇလႄႈတၢၼ်း ပဵၼ်ငိုၼ်းတႃႇၼႁဝ်းသဵင်ႈသဵင်ႈ၊ သိုဝ်ႉလဵင်ႉသိုဝ်ႉယႃႈသဵင်ႈဝႃႈ၊ သိုဝ်ႉမၵ်ႉၵွင်ႈသိုဝ်ႉမွင်းသဵင်ႈဝႃႈ၊ သိုဝ်ႉႁဵတ်းၵေႃႇၼမ်ႉၼွင် ၵေႃႇၼမ်ႉၼွင် ပွင်ၼမ်ႉမေႃႇသဵင်ႈဝႃႈ၊ ၵေႃႇၸေႇတီႇထၢတ်ႈထမ်း သမ်ႉဝႃႈ ၵေႃႇၽြႃး သမ်ႉဝႃႈ ႁဵတ်းၵၢၼ်ႁဵတ်းၵျွင်း သမ်ႉဝႃႈ လူႇသၢတ်ႇ လူႇတႅပ်း လူႇဢႅပ်း လူႇဢုပ်ႉ လူႇၵုပ်း လူႇၸွင်ႈ သမ်ႉဝႃႈ လူႇၵလွင်ႈ လူႇၸွင်ႈ လူႇတုင်း လူႇပုၺ်ႉၶလႃႇ သမ်ႉဝႃႈ ၼႆႉပဵၼ်ငိုၼ်းတႃႇၼ သဵင်ႈသဵင်ႈဢႃႈ။ လူႇၽႃႈႁူမ်ႇၽႃႈဝႆ ၸႃႉၵႃႇၽႃႈၵႅပ်ႈ ၵူႈၶႅမ်ႇၵူႈပိူင် ထႅပ်းတိၼ် ၸွင်ႇမေႃႇႁူဝ်ၸႃႉၵႂႃႇ ၽလိူင်သၢင်ႇၵၢၼ်း ၸိူဝ်းၼႆႉပဵၼ်ငိုၼ်းတႃႇၼ သဵင်ႈသဵင်ႈဢႃႈ။ သိုဝ်ႉၽၵ်းဢွၼ်ႇလူႇၸွၵ်းၼိုင်ႈၵေႃႈ ပဵၼ်ငိုၼ်းတႃႇၼ၊ သိုဝ်ႉၶဝ်ႈဢဝ်လူႇၼိုင်ႈၵေႃႈ ပဵၼ်ငိုၼ်းတႃႇၼ။ ငိုၼ်းတႃႇၼ သဵင်ႈသဵင်ႈ ပေႃးဢမ်ႇထုၵ်ႇပဵၼ်ပေႃးၼႆ သမ်ႉဝႃႈၵမ်းၼႆႉ ပေႃးဢမ်ႇထုၵ်ႇပဵၼ်ငိုၼ်းတႃႇၼၼႆႉ မီး 500 ဢမ်ႇတၼ်းလႆႈလူႇႁႂ်ႈပႅၵ်ႉသဵင်ႈယဝ်ႉ။ မီး 5000 ပေႃးဢမ်ႇတၼ်းလႆႈလူႇၵေႃႈ သဵင်ႈယဝ်ႉ၊ ပေႃးမၼ်းၶႂ်ႈသဵင်ႈမႃး မီးပဵၼ်မိုၼ်ႇၵေႃႈ ပေႃးဢမ်ႇၶုၵ်းၸႂ်ငိုၼ်းတႃႇၼၵေႃႈ ဢမ်ႇတၼ်းလႆႈလူႇၵေႃႈ သဵင်ႈၵႂႃႇယူႇၼေႃႈ။ ငိုၼ်းၼႃႇ သၢင်ႈသုင်သုတ်း ငိုၼ်းတႃႇၼ ဝႃႈၼႆ။ ပေႃးမၼ်းတေထုၵ်ႇလႆႈလူႇ မီးဢဝ်ငႃးပေႉၵေႃႈ တၼ်းလႆႈလူႇယူႇ၊ မီးဢဝ် 500 ၵေႃႈ တၼ်းလႆႈလူႇယူႇၼႆ။ ၵမ်းၼႆႉ သမ်ႇမႃႇလၢတ်ႈၼႄ ငိုၼ်းဢမ်ႇထုၵ်ႇလႆႈလူႇ။ ၵမ်းၼႆႉ သမ်ႉပဵၼ်ဝၼ်းၶဝ်ႈဝႃႇ ဢွၵ်ႇဝႃႇ ၵၢင်ဝႃႇ ဢွၵ်ႇဝႃႇ ၵၢင်ဝႃႇ ဢွၵ်ႇဝႃႇ ဝႃႈၼႆလူးၼႃႇ။ ၼႂ်းထူင်ႁဝ်းၼၼ်ႉ သမ်ႉမီးဝႆႉဝႂ်ၶၼ် ၼႆလူးၼႃႇမႄႈ။ မီးဝႆႉဝႂ် 10၊ ဝႆႉဝႂ် 10 ၼၼ်ႉ မီးၼႂ်းထူင်ႁဝ်း သႂ်ႇဝႆႉယဝ်ႉ။ ၵမ်းၼႆႉ ဢႃႇၸၢၼ်ႇပႃႇတၵႃႇၶဝ် သမ်ႉယွင်ႈၽိုၼ်မႃးၸမ်ႁဝ်း။ ဢေႃႈ ၶၼ်မင်ႇၵလႃႇၶႃႈ ၶၼ်မင်ႇၵလႃႇၶႃႈ ၽိုၼ်ႁၢတ်ႇၵႅဝ်ႈၶႃႈ ၽိုၼ်ႁၢတ်ႇၵႅဝ်ႈၶႃႈ လဵပ်ႈမႃးပၢၵ်ႇၼႃႈယဝ်ႉ ပၢၵ်ႇတၢင်းလင် ဢဝ်တၢင်းလင်ယဝ်ႉ တၢင်းၼႃႈၵေႃႈယဝ်ႉ။ ပေႃးဢမ်ႇထုၵ်ႇလူႇပေႃးၼႆ ပေႃးဢမ်ႇထုၵ်ႇလႆႈလူႇပေႃးၼႆ သမ်ႉဝူၼ်ႉၼႆႉ ၵေႃႈဢမ်ႇမီးငိုၼ်းယွႆႈ ၼႆႉ ၽိုၼ်ပူၼ်ႉၵႆဢဝ်လႆႈၼႃႇ ၽိုၼ်ပူၼ်ႉၵႆဢႃႈ မီးငိုၼ်းယွႆႈၼႆႉၵေႃႈယဝ်ႉဢႃႈ။ ပေႃးထုၵ်ႇလႆႈလူႇပေႃးၼႆ ၸူၵ်းလူႇလႆႈဝႂ်ၶၼ် ၶိုၼ်းဢဝ်လႆႈၵဝ်ႈပျႃး ၽွမ်ႉဝႃႈသင်ႁဝ်းႁဵင်ၵဝ်ႇ ၵူၺ်းၵႃႈမၼ်းထုၵ်ႇ ပေႃးဢမ်ႇထုၵ်ႇၼႆ ငိုၼ်းယွႆႈဢမ်ႇမီး ႁဵတ်းၼႆၵမ်းလဵဝ်။ ၸင်ႇဝႃႈ သွမ်ႈလွႆးလွႆး ၼႆႉမၼ်းၼႃႇ သၢင်ႈသုင်ၼႃႇ။ ပေႃးဝႃႈမၼ်းထုၵ်ႇလူႇပေႃးၼႆတႄႉ ၸူၵ်းလူႇလႄႈ ဝႂ် 10 ႁဝ်းၶိုၼ်းဢဝ်လႄႈ 9 ဝၢတ်ႇၵိုင်ႇ ၽွမ်ႉဝႃႈႁင်းႁဝ်း ဢဝ်လႄႈ ၵဝ်ႈပျႃးၶႂၢႆး ယိင်းၸၢႆးၵေႃႈ ၽွမ်ႉၼႄး မၼ်းတေဢဝ်ၼမ်ၽွမ်ႉဝႃႈ ၼႆႉ ႁႃႈမူႇႁဝ်းလႆႈလူႇယဝ်ႉ။ ၵွပ်ႈပိူဝ်ႈမၼ်းထုၵ်ႇလႆႈလိူၵ်ႈဝႃႈ ၵေႃႈမီးငိုၼ်းယွႆႈ သင်မီးငိုၼ်းယွႆႈ ၵဝ်လူႇလူႇၼႆ ပၼ်ပူၼ်ႉၵႂႃႇပဵၼ်လၢႆလၢႆ။ ၼႆႉ ၸင်ႇဝႃႈ ငိုၼ်းတႃႇၼ ငိုၼ်းတႃႇၼၼႆႉ ပေႃးမၼ်းထုၵ်ႇလႆႈလူႇ မၼ်းပဵၼ်ၼႆ။ ပေႃးမၼ်းထုၵ်ႇလႆႈလူႇ ပေႃးၼႆ တႄႉဢမ်ႇယၢပ်ႇသင်။ ပေႃးဝႃႈမႃးတၢင်းလင်ၵေႃႈ ဝိၼ်ၼႃႈသႂ်ႇဢႃႈ။ ပေႃးဝႃႈမီးၵႆၵေႃႈ မႃးၼႆၶႃႈလႄႈ ၼႆၵမ်းလဵဝ်ဢႃႈ။ ပေႃးမၼ်းထုၵ်ႇလႆႈလူႇ ၵူၺ်းၵူဝ်ပိူၼ်ႈတေမႃးၸမ်ႁဝ်းဢႃႈ။ ၵူၺ်းၵူဝ်တေမႃးၸမ်ဢႃႈ ဢဝ်ၶႂ်ႈၶျူတ်ႉၶဝ်ႈၸွၵ်းဢႃႈ။ ပေႃးမၼ်းထုၵ်ႇတႄႉ ၵေႃႈၶႂ်ႈလုၵ်ႉပၢႆႈဢႃႈ။ ၵွပ်ႈပိူဝ်ႈၼႆတႄႉ ငိုၼ်းတႃႇၼၼႆႉ ဢသၢင်ႈသုင်တႃႇၼယဝ်ႉ။ တၵ်ႉၵႃႇပေႃႈမႄႈႁဝ်းၶဝ် ၵေႃႈလႆႈၽႂ်သိုပ်ႇမႃးဝႃႈ ၶဝ်ပေႃးထုၵ်ႇလႆႈလူႇလႆႈတၢၼ်းၼမ်ၵေႃႈ ၽွမ်ႉၼႄးၵႄႇၵေႃႈ ၽွမ်ႉဝႃႈ ဢၼ်ၼႆႉ ဢွၼ်ၵၼ်လူႇတၢၼ်း ႁင်းၽႂ်ႁင်းမၼ်း သိုဝ်ႉသင်လူႇၵေႃႈ ပဵၼ်တႃႇၼႁဝ်းသဵင်ႈသဵင်ႈ ဢမ်ႇပေႉဝႃႈၵႃႈပဵၼ်ငိုၼ်းၼႆ ႁူႉၽိဝ်လူႇၵႂႃႇလူႇသဵင်ႈသဵင်ႈ ဢမ်ႇၸႂ်ႈဝႃႈ။ ႁဝ်းပဵၼ်လႆႈဢၼ်လႂ် သိုဝ်ႉလူႇဢၼ်ၼၼ်ႉ ႁဝ်းပဵၼ်လႂ်လႂ်တၢၼ်းဢၼ်ၼၼ်ႉ ႁဝ်းလူႇၵူႈဝၼ်းၼႃႇ ၼႆၵေႃႈ ဢမ်ႇပေႉဝႃႈ။ ႁဝ်းတၢၼ်းဝၼ်းလႂ်လူႇဝၼ်းၼၼ်ႉ ႁဝ်းသတ်ႉထႃႇၸႃႇၵ သဵင်ႈဝႃႈ ႁဝ်းယင်းသဵင်ႈဝႃႈ ႁဝ်းလူႇႁဝ်းတၢၼ်းၼၼ်ႉ ငိုၼ်းတႃႇၼ ၶမ်းတႃႇၼ ဢၼ်ၼၼ်ႉ မၼ်းပဵၼ်ၵျႃႉသီႇဢွၼ်တွၼ်းသေၵဝ်ႇယဝ်ႉၼေႃႈ။ ၵွပ်ႈပိူဝ်ႈၼႆလႄႈ ၼႆႉငိုၼ်းတႃႇၼ ဢမ်ႇထပ်းသဵင်ႈယဝ်ႉ တၵႃႇႁဝ်းၶဝ်တွင်းဝႆႉ ႁင်းၽႂ်မၼ်းၼႃႇ။ ၶဝ်ၵေႃႈ ၸဵၼ်းၸႃး ၸဵၼ်းၸႃးၵႂႃႇမိူဝ်းၼႃႈ။ ၵူၺ်းၵႃႈ ငိုၼ်းတႃႇၼၼၼ်ႉ လူဝ်ႇႁဵတ်းသင် ၼႆၵေႃႈ ပဵၼ်ငိုၼ်းတႃႇၼ။ ငိုၼ်းတႃႇၼ မီးဢမ်ႇယဝ်ႉၼႃႇ။ လူဝ်ႇသိုဝ်ႉသင်လႃႇ ငိုၼ်းတႃႇၼ။ ႁဵတ်းႁိူၼ်း သိုဝ်ႉႁိူၼ်း သိုဝ်ႉယေး သိုဝ်ႉလူတ်ႉ သိုဝ်ႉၵႃး သိုဝ်ႉၼႃး သိုဝ်ႉႁႆႈ သိုဝ်ႉၼေႃႇမႆႉၵေႃတွၵ်ႇ သိုဝ်ႉၶူဝ်းၼုင်ႈၶူဝ်းဝႆ သိုဝ်ႉထႆသိုဝ်ႉငွၼ်ႉ သိုဝ်ႉသဵမ်တႃႇၸွၼ်ႉ သိုဝ်ႉၽႃႉတႃႇၽၼ်း ၼေႃႈ သိုဝ်ႉၶူဝ်းတႃႇၼုင်ႈ ၵူႈသမ်ႇၵူႈမဵဝ်း သိုဝ်ႉဝူဝ်း သိုဝ်ႉၵႂၢႆး သိုဝ်ႉလူတ်ႉ ၵူႈမဵဝ်းမဵဝ်းၼၼ်ႉၼႃႇ ၼႆႉပဵၼ်တႃႇၼၶူဝ်းၶွင်ႁဝ်း ဢမ်ႇမီးဢမ်ႇယဝ်ႉ။ လိူဝ်သေၼၼ်ႉ ၵႃးၸဝ်ႈယိုၼ်ႈၶုၼ်ယွၼ်းမႃး ႁႂ်ႈလႆႈသႂ်ႇလႆႈသၢင်ႈ ၼႆႉပဵၼ်ငိုၼ်းတႃႇၼ။ ၵွပ်ႈပိူဝ်ႈၼႆလႄႈ ငိုၼ်းတႃႇၼၼႆႉ ၽႂ်ဢမ်ႇမီးၵေႃႈတုၵ်ႉၶ။ ပေႃးဢမ်ႇမီးငိုၼ်းတႃႇၼၵေႃႈ တုၵ်ႉၶယဝ်ႉ။ ၼႆႉပဵၼ်ငိုၼ်းတႃႇၼၶူဝ်းၶွင်ယဝ်ႉ။ သိုဝ်ႉဝႆႉၵေႃႈလႆႈဝႆႉယဝ်ႉၼေႃႈ၊ ပေႃးဢမ်ႇသိုဝ်ႉဢမ်ႇၸၢင်ႈလႆႈ။ ၼႆႉလူဝ်ႇလႆႈမီးၽႂ်မၼ်းတႄႉတႄႉ။ ၵမ်းၼႆႉ ငိုၼ်းဢႃႇၸႃႇ၊ ငိုၼ်းဢႃႇၸႃႇၼႆႉ သိုဝ်ႉသင်၊ ငိုၼ်းဢႃႇၸႃႇၼႆႉ သိုဝ်ႉတႃႇတၢင်းၵိၼ်။ သိုဝ်ႉတၢင်းၵိၼ်ၼႆႉ ၵူႈပိူင်ပိူင်ဢႃႈ ၵူႈမဵဝ်းမဵဝ်း တႃႇတေသိုဝ်ႉသႂ်ႇတွင်ႉႁဝ်း မိူဝ်ႈတွင်ႉမႆႈ မိူဝ်ႈၶႂ်ႈၵိၼ်ၼၼ်ႉ ယႃႇပေႁဵတ်းႁႂ်ႈဢိုပ်း။ ဢီႈသင်ၵေႃႈယဝ်ႉ သိုဝ်ႉသႂ်ႇတွင်ႉသႂ်ႇသႆႈႁဝ်း ႁဝ်းပေႃးလႆႈၵိၼ် ပိူၼ်ႈၵိၼ်ႁဝ်းလႆႈၵိၼ် ပိူၼ်ႈယမ်ႉႁဝ်းလႆႈယမ်ႉ။ တီႈမၼ်းၼမ်ႉဢွႆႈၼမ်ႉထၢၼ်ႈသေဢမ်ႇဝႃႈ တႃႇမဵဝ်းဝၢၼ် မဵဝ်းသူမ်ႈ မဵဝ်းၽၢတ်ႇ မဵဝ်းၶူမ် မဵဝ်းႁိုၼ်း မဵဝ်းၽဵတ်း မဵဝ်းၸဵမ်း မဵဝ်းလႂ် ႁဝ်းမၵ်ႉၼၼ်ႉ လႆႈသိုဝ်ႉသႂ်ႇတွင်ႉသႂ်ႇသႆႈႁဝ်း မိူဝ်ႈႁဝ်းတွင်ႉမႆႈၶႂ်ႈၵိၼ်ၼၼ်ႉ ပိူၼ်ႈႁွင်ႉဝႃႈငိုၼ်းဢႃႇၸႃႇ။ ၼႆႉၵေႃႈ ပေႃးဢမ်ႇမီးၵေႃႈ သမ်ႉယၢပ်ႇၼႃႇပိူင်ၼိုင်ႈၼင်ႇၵဝ်ႇၼေႃႈ။ ၵမ်းသမ်ႉမီးထႅင်ႈၵမ်းၼႆႉ ငိုၼ်းဢႃႇၸႃႇၵေႃႈ ဢႃႇၸႃႇလိူတ်ႈလူၼ်ႉလူမ်းလိူဝ်ဝႃႈ၊ ဢႃႇၸႃႇလိူတ်ႈလူၼ်ႉလူမ်းလိူဝ်ဝႃႈ ၵမ်းၼႆႉ။ ပေႃးဝႃႈငိုၼ်းဢႃႇၸႃႇလိူတ်ႈလူၼ်ႉလူမ်းလိူဝ်ၼႆ သင်ဝႃႈမီး ပေႃးၼႆ လႆႈသတိႁေ လႆႈသိုဝ်ႉၵိၼ်ဝႃႈ။ ပေႃးပႆႇမီး ႁႂ်ႈလႆႈဝႆႉၸႂ်လီလီငၢမ်းငၢမ်း ယႃႇပေၵိၼ်ဝႃႈ ၼႆတႄႉ။ ငိုၼ်းဢၸၢၼ်ႇ လိူတ်ႈလူၼ်ႉလူမ်းလိူဝ်ၼႆႉ ၵမ်းၼႆႉ မၼ်းပဵၼ်ဢီႈသင်ဢေႃႈ ယူႇသမ်ႉဝႃႈၼႆၵေႃႈ ပႆႇႁူႉလီလီ။ ၼႆလီဝႃႈ ငိုၼ်းဢၸၢၼ်ႇ လိူတ်ႈလူၼ်ႉလူမ်းလိူဝ်ဝႃႈ ပေႃးပႆႇမီးၸမ်ႉ ယိူၼ်းဢဝ်တူဝ်ၽႂ် ၶိင်းမၼ်းၶႅၼ်ႇ မိူဝ်းၼိူဝ်ထူတ်ႈထွတ်ႈမျၢတ်ႈဝႃႈ။ ပေႃးမေႃယိူၼ်ႉၵေႃႈ မၼ်းၸႃႉၼႆတႄႉ၊ ပေႃးဢမ်ႇမေႃယိူၼ်ႉၵေႃႈ ဢမ်ႇၸႂ်ႈႁိုဝ် ပေႃးသေလႆႈမီးယဝ်ႉ။ ဢၸၢၼ်ႇလိူတ်ႈလူၼ်ႉ ပဵၼ်ဢီႈသင် ယႃႈၽိၼ်ႇၼႃႇ။ ဢၸၢၼ်ႇလူမ်းလိူဝ် ပဵၼ်ဢီႈသင် ယႃႈလမ် ဢေႃႈ ယႃႈၼမ်ႉလဝ်ႈၼေႃႈ။ လိူတ်ႈလူၼ်ႉ ပဵၼ်ယႃႈၽိၼ်ႇယႃႈလမ်၊ လူမ်းလိူဝ် ပဵၼ်ၼမ်ႉလဝ်ႈ။ ႁဵတ်းႁိုဝ်လႄႈဝႃႈ ပဵၼ်ငိုၼ်းဢၸၢၼ်ႇ လိူတ်ႈလူၼ်ႉလူမ်းလိူဝ်လႃႇ ၵမ်းၼႆႉ။ ၵူၼ်းႁဝ်းၼႆႉ ပေႃးလိူတ်ႈႁႃတဵမ် ႁႃတဵမ်မႃး ႁႃလူၼ်ႉ ႁႃတဵမ်မႃး ႁႃလူၼ်ႉမႃး ပေႃးၵိၼ်ယႃႈယဝ်ႉ ပေႃးၼႆတႄႉ ယွမ်းၵေႃႈယွမ်းၵႂႃႇ ယွမ်းၵေႃႈယွမ်းၵႂႃႇ ၼေႃႈ။ ၶၢၼ်ႉၵေႃႈၶၢၼ်ႉၵႂႃႇ လုၵ်ႉၼွၼ်းလိုၵ်ႉ လုၵ်ႉလႃႈဝႆႉ ၵႆႉဢုပ်ႇၵၢင်ၶမ်ႈ ၵႆႉၶၢၼ်ႉၵႂႃႇ။ ၼႆႉ ၼွၼ်းၵေႃႈၼွၼ်းၶူတ်း ပေႃးပိူၼ်ႈၵႂႃႇမူတ်းယဝ်ႉ ၸင်ႇၵွႆႈလုၵ်ႉ။ ပေႃးသုၵ်ႉသၵ်ႉၵိၼ်မႃး သုၵ်ႉသၵ်ႉယူႇ။ ၼႆႉ လိူတ်ႈမၼ်းၸၢင်ႈလူတ်းၼႆႉ ပွၵ်ႈၵၼ်ၼႆႉ ဢၼ်ၸိူဝ်းၼႆႉ ႁႂ်ႈသတိႁင်းၽႂ်မၼ်း ပေႃးပႆႇမီး ယႃႇပေႁိုင်မီးဝႃႈ။ ဢၸၢၼ်ႇလူမ်းလိူဝ်လူး ၼမ်ႉလဝ်ႈ။ မိူဝ်ႈမၼ်းပႆႇၵိၼ်လဝ်ႈၼၼ်ႉတႄႉ လူမ်းမၼ်းလိူဝ်။ ပီႈၵေႃႈႁူႉၸၵ်း ၼွင်ႉၵေႃႈႁၵ်ႉ ၸဝ်ႈၶုၼ်ၵေႃႈၵူဝ် ၽြႃးၽီၼိူဝ်ႁူဝ်ၵေႃႈ လွမ် ဢၼ်လႂ်ၵေႃႈ ၵျွၵ်ႉၵူႈၸိူဝ်ႉၵူႈမဵဝ်း ဢၵျူဝ်းဢၵျွင်း ႁၼ်သဵင်ႈႁူႉသဵင်ႈ ၽြႃးတြႃးသင်ႇၶႃႇၵေႃႈ ႁူႉၸၵ်းမူတ်းမူတ်းဢႃႈ။ ၽိူဝ်ႇမၼ်းၵိၼ်ယဝ်ႉ ပေႃးၼႆ လူမ်းလိူဝ်ယဝ်ႉဢႃႈ။ ၽီၼိူဝ်ႁူဝ်ၵေႃႈ မၼ်းၵျွၵ်ႉ ပိူၼ်ႈဝႃႈ ၽႃႉၽႃႉ ၶႂ်ႈၽႃႉၽႃႉ ၼေႃႈ၊ ပိူၼ်ႈဝႃႈ ပိူၼ်ႈတေမတ်ႉ ၶႂ်ႈမတ်ႉမတ်ႉ ၵမ်ႉၵူဝ်ၽႂ် ၼေႃႈ။ ၼႆႉ လူမ်းလိူဝ်လူး ၼႆႉ လူမ်းမၼ်းလိူဝ်ဢႃႈ။ ဢမ်ႇတၼ်းလႃႇၵေႃႈလႃႇ ဢမ်ႇတၼ်းပွင်ၵေႃႈပွင် ၼွင်ႉလႄႈပီႈ ၽိတ်းၵၼ်ၵေႃႈ သင်ၵွပ်ႈလူမ်းလိူဝ်။ ပေႃႈလႄႈလုၵ်ႈ ၽိတ်းၵၼ် ၵေႃႈ ဝၢင်းၵွပ်ႈလူမ်းလိူဝ်။ ပေႃးလူမ်းမၼ်းလိူဝ် ဝၢင်းၵၼ်လီဢႃႈ၊ ပေႃးလူမ်းပႆႇလိူဝ် ဝၢင်းၵၼ်။ မိတ်ႈသူၺ်ႇဢူၺ်းၽေႃႇ ၸင်းၵၼ်ၵေႃႈ ဝၢင်းၵွပ်ႈလူမ်းလိူဝ်။ ၵႆႉထိုဝ်တူဝ်ၽၼ်းႁၢင်ႈႁဝ်းၵေႃႈ ၵွပ်ႈလူမ်းလိူဝ်။ ၵႆႉမိူဝ်းတိုပ်ႉလိူဝ်ႁိူၼ်းသေ မူၵ်ႉၵုင်ႇၵွင်ႈၵၢင်ႇၵၢင်ႇ ၵႆႉၵမ်ၽၢင်ႇၵမ်ၸႅၼ်ႇ ဢဝ်လူမ်းလိူဝ်။ ဢၼ်ၼႃႇ သတိဢၼ်ၽႂ်မၼ်း ဢၸၢၼ်ႇလိူတ်ႈလူၼ်ႉလူမ်းလိူဝ်ၼၼ်ႉ ပေႃးမၼ်းပႆႇမီး ပေႃးၼႆ သိတ်ႉထိၸႂ်ႁႂ်ႈလႆႈသတိဝႆႉဝႃႈၼေႃႈ။ ယဝ်ႉ ဢၼ်မဝ်းလဝ်ႈၼၼ်ႉ လီၵူဝ်သေလဝ်ႈမဝ်း ၵမ်းၼႆႉ လဝ်ႈမဝ်းၼႆႉ ဢမ်ႇပေႃးၵူဝ်၊ ပေႃးလဝ်ႈမဝ်းယဝ်ႉ မၼ်းဝၢင်းႁူဝ်ၼွၼ်းယဝ်ႉ ဢမ်ႇတူင်ႉ။ ဢၼ်မဝ်းလဝ်ႈၼၼ်ႉ လီၵူဝ် ၵမ်းၼႆႉ လဝ်ႈၵိဝ်ႇ လဝ်ႈမိူဝ်းၵိဝ်ႇ လဝ်ႈၵႂႃႇႁိူၼ်း လဝ်ႈမိူဝ်းႁိူၼ်း လဝ်ႈၽိတ်းၵွင်ႈ လဝ်ႈၽိတ်းၵွင်ႈ လဝ်ႈၽိတ်းမေး လဝ်ႈၽိတ်းလုၵ်ႈ လဝ်ႈၽိတ်းပီႈ လဝ်ႈၽိတ်းၼွင်ႉ ပိူၼ်ႈပွင်ႉၵၼ် လဝ်ႈဝႅၼ်ၵၼ်ၼၼ်ႉ ၼႆႉမၼ်းတိုၵ်ႉမဝ်းလဝ်ႈၼႆႉ လႆႈဢမ်ႇလႆႈဢႃႈ။ ယႃႇပေတၵ်ႉၼႃႇလႃႈ ပွင်မဝ်းလဝ်ႈဢႃႈ။ ၶဝ်ဝၢင်းလင်တိုၼ်းလဝ်ႈဢႃႈၼၼ်ႉၼႃႇ။ မဝ်းပိူၼ်ႈဝႃႈဢိတ်းႁႃႉ မဝ်းဝၢင်းၵဝ်ႇႁႃႉ ၼႆဝႅၼ်ႁႂ်ႈၵမ်းလဵဝ် တိုၵ်ႉမဝ်းလဝ်ႈၼၢဝ်ၼၼ်ႉ မၼ်းလႆႈ ၶွင်လဝ်ႈလူင်းမႃးႁႃႁဝ်း ယႃႇပေဝၢင်းမၼ်းၼႃႇ။ ယွၼ်ႉၼၼ် တိုၵ်ႉမဝ်းလဝ်ႈဢႃႈ။ ပွင်လဝ်ႈမဝ်း တဵမ်ၵႃႈႁိုဝ် ဢေႃႈ ၵိၼ်လဝ်ႈလႅင်မဝ်းၼႆ ၼွၼ်းယဝ်ႉဢႃႈ။ ပွင်လဝ်ႈမဝ်း မၼ်းၵႃႈႁိုဝ် ပွင်မဝ်းလဝ်ႈၼႆႉ တိုၵ်ႉလီၵူဝ်ၼႃႇ။ ၸဝ်ႈဝႃႈ သတိ ဝႃႈၼႆ သတိဢဝ်ၽႂ်မၼ်း ၸွင်ႇဝႃႈ သတိလီလီ ယိင်းလႃႈၸၢႆး ႁႂ်ႈပဵၼ်ၵူၼ်း ႁႂ်ႈမေႃသဝ်း ပေႃးၵိၼ်လဝ်ႈမဝ်းမဝ်းတႄႉ မၼ်းၸၢင်ႈၵႂႃႇဝႃႈ။ ၵူၺ်းၵႃႈ ပေႃးၵိၼ်လႃႈ လႄႈ ပေႃးမဝ်းလဝ်ႈတႄႉ မၼ်းလႆႈမေႃပွၵ်ႈမေႃလႃႈ ပေႃးထၢၼ်ႇၸီႇဝၼ်းၸီႇႁိုၼ်း ထွမ်ႇထွမ်ႇမႃး သၢမ်ယွမ်ႇသီႇယွမ်ႇ မိူဝ်ႈၵူၼ်းၼုမ်ႇလီဝႆႉ သႂ်ႇတိပ်ႉသေ ၶႃႈဝၼ်းသၢႆယဝ်ႉ။ ပေႃးၵိၼ်ၼႃႇမဝ်းလဝ်ႈၼႆႉ ၶိင်းႁဝ်းၵႅၼ်ႇတူဝ်ဢၢႆ ဝၼ်းၼိုင်ႈၸဝ်ႉၸဝ်ႉၵွႆးၼႃႇ။ ၼႄႇ ပေႃးမဝ်းလဝ်ႈၼႆႉ ၵႆႉဢၢႆပိူၼ်ႈ၊ ဝႃႈဝၢင်းမႃး ပိူၼ်ႈပၢတ်ႇဢဝ်ၸေႈၼမ်ႉပႅတ်ႈယဝ်ႉလူး။ လႆႈ မၼ်းယႃႇဝႆႉၵဝ်ႇၵေႃႈမႆႈ၊ ပိူၼ်ႈမဝ်းလဝ်ႈမႃး ငိုၼ်းတူဝ်ႁၢႆၵေႃႈ မၼ်းႁူႉ၊ ၶမ်းတူဝ်ႁၢႆၵေႃႈ မၼ်းႁူႉယဝ်ႉဝႃႈ၊ ပိူၼ်ႈဢဝ်ဢီႈသင်မၼ်းၵႂႃႇၵေႃႈ မၼ်းႁူႉယဝ်ႉဝႃႈ။ ၵူႈပဵၼ်ၼႆႉ ပိူၼ်ႈၼႆႉ ၸိူဝ်းတီႈမႃးပွၵ်ႈ ပေႃးလူမ်းမႃးမႃးလႄႈ ယင်းဝႃႈပိူၼ်ႈႁူႉ။ တႄႇဝႃႈ ပိူၼ်ႈမဝ်းလဝ်ႈၼႃႇလႄႈ ၼႆႉငိုၼ်းဢၸၢၼ်ႇ လိူတ်ႈလူၼ်ႉလူမ်းလိူဝ်ဝႃႈ၊ ပေႃးၽႂ်မီး ပေႃးလႆႈသီးၸႂ် လႆႈၵိၼ်ၵႂႃႇဝႃႈၼႆ၊ ပေႃးၽႂ်မီး ၶႅၼ်းၼႆႉ လႆႈ ပေႃးၽႂ်မီး လႆႈၶႅမ်ႉၶႃႈႁူင်ႁၢင်ႈဝႃႈၼႆ။ ၼႆႉ ၼႄပၼ်ထၢႆႇတၢင်း ဢၸၢၼ်ႇ လိူတ်ႈလူၼ်ႉလူမ်းလိူဝ် ငိုၼ်းဢၸၢၼ်ႇ ယဝ်ႉၵေႃႈ ပဵၼ်ငိုၼ်းတႃႇၼႃႇၼေႃႈ၊ ငိုၼ်းတႃႇၼႃႇ ၶဝ်ၼႆႉ ငိုၼ်းတႃႇၼႃႇၼႆႉ ဢီႈသင်ဢေႈ ၼႆႉ ၶဝ်ၼႆႉ ငိုၼ်းမီးၸဵတ်းမဵဝ်းလူး ၸၵ်းၸၵ်း ပေႃးသဵင်ႈ ၼႆႉၵေႃႈ ငိုၼ်းတႃႇၼႃႇၼႆႉ လုၵ်ႈၸၢႆးႁဝ်းယႂ်ႇမႃးၵေႃႈ လူဝ်ႇႁႃမေးပၼ်ၼႃႇ။ လုၵ်ႈယိင်းႁဝ်းယႂ်ႇမႃးၵေႃႈ လူဝ်ႇၵဵၼ်ဢဝ်ႁိူၼ်းတႃယေး၊ ပေႃးဢမ်ႇမီးမေး ၵိုၼ်းငိုၼ်းတႃႇၼႃႇ။ ပိူၼ်ႈယွၼ်းၵႃႈ ၵႃႈလႆႈပၼ်ၼႃႇ၊ သူၼႆႉ ၶဝ်ႁၼ်ၶဝ်ႁၵ်ႉ ၼႆႉ ၵႃႈလႆႈသဵင်ႈ 400 500 400 500 ၸၢင်ႈတၵ်းသဵင်ႈၼႃႇ၊ ၵႃႈလႆႈဢဝ်ပၼ်ႁႂ်ႈလႆႈ ၽွင်ႈငိုၼ်းတႃႇၼႃႇ ၼေႃႈ။ ၵမ်းၼႆႉ တႃႇၼႃႇမႃးလိပ်းတိပ်းတွပ်ႇ သမ်ႉဝႃႈၵမ်းၼႆႉ သမ်ႉပေႃႇပေႃႇဢွၵ်ႇမႃး ၶဝ်ဝႃႈ ၼၢင်းယိင်းၼႆႉ လူးၵွၼ်ႇလႄႈ ငိုၼ်းတႃႇၼႃႇမႃးလိပ်းတိပ်းတွပ်ႇ တေသိုဝ်ႉသင်ဢေႈ တႃႇၼႃႇမႃးလိပ်းတိပ်းတွပ်ႇၼႆႉဢေႈ။ သိုဝ်ႉသပ်ႉပျႃႇ သိုဝ်ႉမုၼ်ႇ တီႈသၼပ်ႉၶႃး သိုဝ်ႉဢႃႁၢၼ်တႃႉဢၼ်ထူဝ်း သိုဝ်ႉမဵဝ်းဢၼ်ႁွမ် ၼေႃႈ။ ပေႃးလႆႈထုၵ်ႇလႆႈတႃးယဝ်ႉ လႆႈထုၵ်ႇသၼပ်ႉၶႃး လႆႈတႃးမုၼ် လႆႈယွမ်ႉ ယဝ်ႉၵိၼ်ၶျႃႉ ပေႃးၼႆ လႆႈသီသပ်းပျႃးႁွမ်မႃးႁိုင် ႁိုင်မႃး ပေႃးၼႆ လွင်ႈႁၵ်ႉလွင်ႈပႅင်းၵၼ်ၼၼ်ႉ မၼ်းပေႃႇပွၵ်ႈဢွၵ်ႇမႃးၼႃႇ။ ၸၢႆးၵေႃႈၶႂ်ႈၸမ်ယိင်း ယိင်းၵေႃႈၶႂ်ႈၸမ်ၸၢႆးမႃး ဢဝ်ပဵၼ်လွင်ႈႁၵ်ႉလွင်ႈပႅင်းၵၼ် တွင်းဝႃႈတၢၼ်းၼႃႇ။ ၵႂႃႇၺႃးႁၢင်ႈၺႃးသၢဝ်ယဝ်ႉလူး သူမႃးဢဝ်ႁႃႉၼႆ မႃးဢိူဝ်ႈ ဢၼ်ၼႆႉ မီးဝႃႈမၼ်း သိုဝ်ႉမိူဝ်းလႃႈ သိုဝ်ႉမိူဝ်း မီးငိုၼ်းၼႆၼႃႇ ပေႃးမီးပၼ်ႁဝ်းၽွင်ႈလႄႈၼႆ ဢဝ်လႄႈ ဢၼ်ၼႆႉလူး ၶႂ်ႈၵိၼ်ဢၼ်ၵိၼ်လႄႈ ၶႂ်ႈၵိၼ်ၶဝ်ႈသဵၼ်ႈ ၶႂ်ႈၵိၼ်ၶဝ်ႈသွႆး ၶႂ်ႈၵိၼ်ဢၼ်ဝၢၼ် ႁဵတ်းၼႆမႆႈ ၵႂႃႇၵိၼ်ၶဝ်ႈလႆႈၶီႇပၼ်မႆႈၸႂ်ႁင်းၼႆၵေႃႈမႆႈ ၵဝ်ၸၼ်မႂ်း မႂ်းၸၼ်ၵဝ်ၶဝ်ႈ ၶဝ်ႈသုမ်ႉ ၵဝ်မႂ်း ၵဝ်ၸၼ်မႂ်းၶဝ်ႈသုမ်ႉ မႂ်းၸၼ်ၵဝ်ၶဝ်ႈသုမ်ႉၼႆ သိုဝ်ႉၵိၼ် သိုဝ်ႉလဵင်ႉ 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 ဢဝ်လဵင်ႉႁၢင်ႈလဵင်ႉသၢဝ် ပေႃးသဵင်ႈမူတ်းယဝ်ႉၼႃႇ။ ငိုၼ်းၼၼ်ႉ မၼ်းလႆႈၵႂႃႇႁိုဝ် တေမီးလႃႇ ၵမ်းၼႆႉ ဢဝ်ၵႂႃႇသိုဝ်ႉလဵင်ႉပိူၼ်ႈ သဵင်ႈမူတ်းယဝ်ႉလူး။ ၵွပ်ႈပိူဝ်ႈမၼ်းႁၵ်ႉပိူၼ်ႈ မၼ်းပႅင်းပိူၼ်ႈၼၼ်ႉၼႃႇ ၵမ်းၼႆႉ ယဝ်ႉ တေမႃးမီးငိုၼ်းဢဝ် ၵမ်းၼႆႉ ၶမ်ႈၶႂ်ႈဝၢင်းၶဝ်ႈသွႆးဢႃႈ ၵူႈဢူၺ်းၵေႃႉ မႃးငိုၼ်းမႃးႁႃပျႃးၼႆ ငိုၼ်းၵေႃႈဢမ်ႇလႆႈမႃး ႁေးဝႃႈလႄႈ ပႅတ်ႈဢူၺ်းၵေႃႉထႅင်ႈဢႃႈ ၵေႃႈဝၢင်းၶဝ်ႈသွႆးမိူဝ်းၼႆ ၽူႈမႃးဝၢင်းၶဝ်ႈသွႆး သွင်ႇလူင်မႃးဢေႃႈ ၽူႈမႃးၽႅဝ်ၸႂ်ၶၢင်ႈ လူင်ၵမ်လႅၼ်ၵႂႃႇတွၼ်ႈဢဝ်မႆႈ ဢီးဢူဝ်းလႅင်မႃး ၼႆဝႃႈ ဢီးမႅဝ်းလႅင်မႃး ဢေႃႈ ဢီးဢူဝ်းလႅင်မႃးၼႆၼႃႇ ဢီးဢူဝ်းလႅင်မႃးၼႆဝႃႈ ၵေႃႈလႆႈၼီမႃးၵေႃႈ ၼႆဝႃႈ လုၵ်ႈဢွၼ်ႇသမ်ႉႁူႉတီႈဢေႃႈ သမ်ႉမႃးၶႂ်ႈၵိၼ်ၼီဝႃႈ ၼင်ႈပဝ်ႇတီႈ တီႈၵမ်းၼႆႉ မႃးၶႂ်ႈၵိၼ်ၼီဝႃႈ လႆႈၵိုတ်းဢွၵ်ႇမႃး လႆႈၼီမႃး မီးၼႂ်းထူင်ႁိုဝ် မီးၼႂ်းထူင်ႁိုဝ် ပေႃးမွင်းၵိၼ်ၼီၵမ်းၼႆႉ ဢၵျွင်းဢူႈၶဝ် ၵူႈဝၼ်းၶိုၼ်း ၶဝ်ႈသွႆးမႃး ယင်းဢမ်ႇႁူႉၼႃႇ လုၵ်ႈဢွၼ်ႇပၼ်ႇပီႈပၼ်ႇပီႈ ၵမ်းၼႆႉ ယင်းသုမ်ႇၵႃႈလဵၼ်ႈတလၢင်း ၵႃႈၶႂ်ႈၵိၼ်ၼီ ၵႃႈလႄႈ ၵႃႈလဵၼ်ႈတလၢင်း ၵႃႈၶႂ်ႈၵိၼ်ၼီ ၼႆဝႃႈ ပိူၼ်ႈၵေႃႈမီးၶဝ်ဝႃႈ သူလႄႈမႃးၵေႃႈ ပၼ်ၼႆလႄႈ လႆႈၵိၼ်လွၼ်ႉ ၶႂ်ႈၵိၼ်ၼီ ၶႂ်ႈၵိၼ်ၼီ ၼီယင်းဢႃႈ ၵေႃႈၵူႈဝၼ်းသိုဝ်ႉၶဝ်ႈသွႆး ၵိၼ်ၼီမႃး ဢၼ်လႆႈၵႃႈငိုၼ်း 40-50 လူး ၵေႃႈသိုဝ်ႉလဵင်ႉပိူၼ်ႈမၼ်းဝၢင်းၵေႃႈလူး ၸၢင်ႈဝႃႈမူတ်း ထၢင်ႇလႆႈလႄႈ ၵေႃႈၵႂႃႇလွင်း ႁဵတ်းဝၢင်းၵေႃႈလႄႈ ၶီႈတႄႉမၼ်း ၸႂ်ၶီႈယၢမ်းမၼ်း သိုဝ်ႉလဵင်ႉႁၢင်ႈလဵင်ႉသၢဝ် ၸူႉၵဝ်ႇငဝ်ႈႁိုင်မၼ်းၼင်ႇ ၸူႉၵဝ်ႇငဝ်ႈႁိုင်မၼ်းၼင်ႇ ဢမ်ႇမႆႈ ႁိုင်ၼၢၼ်းလႆႈ ဝၼ်းဝၼ်းပၢႆမႃး မႄႈယိင်းႁဝ်း မေးမၼ်းၼၼ်ႉ သမ်ႉၵႂႃႇဢုပ်ႇပိူၼ်ႈ ဢမ်ႇမႆႈ ဢူၺ်း ဢၢႆႈၸၢႆးၼၢင်းႁဝ်း ၵႂႃႇပွႆးမိူဝ်ႈဝႃးမိူဝ်ႈသိုၼ်းၼႆႉ ငိုၼ်းလႆႈၵႂႃႇ 40-50 သိုဝ်ႉမႃးလဵင်ႉႁဝ်း မႄႈလူင်ဢိတ်းမၼ်းၵေႃႈ ၵႂႃႇလွင်းသူးပႄႉသဵင်ႈသဵင်ႈ ၼႆ ၵမ်းၼႆႉ ဢူၺ်းၵေႃႉႁမ်ႉလွၵ်ႇဝႃႈ ဢမ်ႇဝႃႈယဝ်ႉ သဵင်ႈဢႃႈ သိုဝ်ႉလဵင်ႉပိူၼ်ႈယဝ်ႉ ႁဝ်းႁၼ်ယူႇသႄႈ ၸင်ႇဝႃႈ ဢီႈၼၼ်ႉဢီႈၼႆႉ ၸုင်ၵၼ်ၶဝ်ႈၵၢတ်ႇဢွၵ်ႇၵၢတ်ႇ ၶဝ်ႈသဵၼ်ႈၶဝ်ႈသွႆးပိူၼ်ႈၵိၼ်တွင်ႉပေႃးပေႉ ပိူၼ်ႈဢွၵ်ႇမႃးၼႄသူၵေႃႈ ႁဝ်းႁၼ် ဢလူဝ်း တီႈယူႇ တီႈၼေႃႈ မၼ်းၵႂႃႇလွင်းယင်ဢႃႈ ႁဝ်းႁၼ်မၼ်း သိုဝ်ႉလဵင်ႉႁၢင်ႈလဵင်ႉသၢဝ် ၵေႃႈလႄႈ ပေႃးၶမ်ႈမႃး မီးမႃးဝႃႈမႃးၽိတ်းၵၼ်ၼႃႇ သမ်ႉဢဝ်ၼႃႇပႅတ်ႈထႅင်ႈၵမ်းၼႆႉၼႆၵေႃႈ မႃးႁွင်ႉငိုၼ်းတႃႇၼႃႇ တႃႇၼႃႇယဝ်ႉၵမ်းၼႆႉ ၸင်ႇဝႃႈ ၵူၼ်းၸၢႆးၼႂ်းလေႃးၵမိူင်းၵူၼ်းၵၢင်ၼႆႉ ၵူၼ်းၸၢႆးႁဝ်းၼႆႉ ၽႂ်ၽႂ်ၵေႃႈယဝ်ႉ ငိုၼ်းတႃႇၼႃႇဢမ်ႇသူႈမီး ၵႆႉပဵၼ်ငိုၼ်းတႃႇၼႃႇၵမ်ႈၼမ်ယဝ်ႉၼေႃႈ။ ပေႃးလွင်ႈလူႇၵိၼ်တၢၼ်း သတ်ႉထႃႇၸႃႇၵ ႁဵတ်းသင်သေဢမ်ႇဝႃႈ ငိုၼ်းတႃႇၼႃႇၵမ်ႉၵႄႇယဝ်ႉ။ သင်ဝႃႈလွင်ႈႁၵ်ႉလွင်ႈပႅင်း ႁၵ်ႉႁႅင်းလိူဝ်ပိူင် ပွင်ၶိုင်ၸဵၼ်းၸႃး ပၼ်ယိူဝ်ႈပျႃးဢမ်ႇႁတ်း ပၼ်တင်ႈဢဝ် 40-50 ၶိုၼ်ႈလိူဝ်ၵမ်းလဵဝ်ယဝ်ႉ။ ၵွပ်ႈပိူဝ်ႈၼႆလႄႈ ၸင်ႇဝႃႈ သတိႁဝ်းၽႂ်ႁဝ်းမၼ်းၼႃႇ ၼင်ႇႁိုဝ်တေၶျၢမ်းသႃႇ ငိုၼ်းတႃႇၼႃႇၵေႃႈ ယိူၼ်ႉသႂ်ႇၸႂ်ၼႂ်းၵေႃႈ သိုဝ်ႈၽႂ်ႁဵင်မၼ်းဝႃႈ။ ယဝ်ႉၵမ်းၼႆႉ ငိုၼ်းပိင်ႇၺႃႇ ငိုၼ်းပိင်ႇၺႃႇၼႆႉ လူဝ်ႇလႆႈမီး ငိုၼ်းပိင်ႇၺႃႇၼႆႉ ပဵၼ်လႂ်ၼေႃႈၼႆ လုၵ်ႈလၢင်းၵၢင်တဝ်ႈ ယိူဝ်ႇမႃးၵႃႈသုင်မႃး သမ်ႉလူဝ်ႇႁႃပိင်ႇၺႃႇပၼ်မၼ်း လူဝ်ႇသိုဝ်ႉပိင်ႇၺႃႇ တၢင်းႁူႉတၢင်းလၵ်းတၢင်းမေႃ သႂ်ႇႁူသႂ်ႇတႃမၼ်း သႂ်ႇသူပ်းသႂ်ႇၸႂ်မၼ်း လူဝ်ႇႁႂ်ႈမၼ်းသွၼ်လိၵ်ႈသွၼ်လၢႆး လူဝ်ႇႁႂ်ႈမၼ်းမေႃမေႃ လူဝ်ႇႁႂ်ႈမၼ်းလႅတ်းလႅတ်းသႅဝ်းသႅဝ်း။ ပေႃးဢမ်ႇမီးပိင်ႇၺႃႇထႃႇရသ ပေႃးၼႆၸိုင် ပဵၼ်ၵူၼ်းၵေႃႈတုၵ်ႉၶ ယၢပ်ႇယၢၵ်ႈၶၢၼ်ၸႂ် ဢၼ်လႂ်ၵေႃႈႁဵတ်းႁူမ်ႈမေႃ ပေႃးလႆႈယၢပ်ႇသေပိူၼ်ႈယဝ်ႉ ငိုၼ်းပိင်ႇၺႃႇၼၼ်ႉ ဢမ်ႇမီးဝႆႉတဵမ်ပိုင်းၼႆ မၼ်းယၢပ်ႇၼႃႇ။ ၸဵၼ်ႇၸႃႇတႄႉလူး ၵူၼ်းၵူႈပွၵ်ႈ ၵူၼ်းထဝ်ႈၵႆႉဝႃႈႁင်းလူဢၼ်လႄႈ ပေႃးလွၼ်ႉမိူဝ်းယူႇၵျွင်း ပေႃးသွၼ်ၼၢၼ်းတွင်း မုၼ်ၸဝ်ႈၶဝ်တွႆႇၼႆ ပွႆႇမႃးႁိူၼ်း ပေႃးမႃးႁိူၼ်းၼႃႇ ဢူႈၶဝ် ႁူႉမႄႈၶဝ် ႁူႉဝႃႈၵေႃႈမႆႈမႃးလႄႈ ထၢၵ်ႈမႃးလႄႈ သိၵ်ႈမႃးလႄႈ ၵျွၵ်ႉမႃးလႄႈ ဢမ်ႇႁူႉလိၵ်ႈၵေႃႈ ႁဝ်းလႆႈၵိၼ်ၶဝ်ႈ ဢမ်ႇႁူႉထမ်းၵေႃႈ ႁဝ်းယင်းဢမ်ႇႁိုပ်ႈၶဝ်ႈ မႃးယူႇႁိူၼ်းၼႆႉ ယဝ်ႉမီးလွင်ႈသင်မႃးၵေႃႈ ၵႆႉဝႃႈၼႆၼႃႇ။ ဢမ်ႇႁူႉလိၵ်ႈႁူႉထမ်းၵေႃႈ မႃးယူႇႁိူၼ်းၼႆႉ ႁဝ်းဢမ်ႇႁိုပ်ႈၶဝ်ႈၼႃႇ ဝႃႈၼႆလူး။ ၵမ်ႈၽွင်ႈသမ်ႉဝႃႈ ႁင်းလုၵ်ႈယိင်းၶဝ်လႄႈ ဢီႇၼၢင်းၵေႃႈ ပေႃးမႃးယႂ်ႇမႃး ပီႇႁူၵေႃႈ သိုဝ်ႉဝႆႉယဝ်ႉဝႃႈ ဝႅၼ်ၶမ်းၵေႃႈ သိုဝ်ႉဝႆႉယဝ်ႉ သၢႆၶေႃးၵေႃႈ မီးဝႆႉယဝ်ႉ ၼမ်ႇပၢတ်ႈၵေႃႈ မီးဝႆႉယဝ်ႉ သင်မႃးပဵၼ်သၢဝ်လႄႈ မႃးၵႆႉႁဵတ်းၵၢၼ်လႃႈ ယႃႇမႆႈၸႂ်ၵႂႃႇဝႆႉၶေႃးဢၢင်ႈၼႃႈ လႆႈသင်ႇၸိူင်ႉၼႆ ႁႂ်ႈၵူႈပွၵ်ႈတႄႉ တင်ႈတႄႇမိူဝ်ႈၼႆႉ ၵႂႃႇဝၼ်းတႃႇမိူဝ်းၼႃႈ ဢမ်ႇဝႃႈလႆႈယဝ်ႉ ဢမ်ႇဝႃႈလႆႈယဝ်ႉ လူဝ်ႇလႆႈမီးငိုၼ်းပိင်ႇၺႃႇႁႂ်ႈလႄႈ ၸွႆႈၶဝ် ႁႂ်ႈပေႃးႁူႉ ပေႃးလၵ်း ပေႃးသႅတ်း ပေႃးသႅဝ်းၵေႃႈယဝ်ႉ တၵႃႇၶဝ် ၸဵၼ်ႇၸႃႇတႄႉ ၶဝ်မီးပိင်ႇၺႃႇထႃႇရသ မေႃလိၵ်ႈမေႃလၢႆးသင် မိူဝ်ႈလဵဝ်လႆႈ ဢၼ်ၸိူဝ်းပိူၼ်ႈမေႃလိၵ်ႈမေႃလၢႆး တၵႃႇၶဝ် ၸဵၼ်ႇၸႃႇ မၼ်းၵျႃႉဝႃႈၵျႃႉ ပိူၼ်ႈၼႃႇၼိူဝ်တၢင်ႇၵႃႉ ဝတ်ႉၼမ်ႉလႃႉၸဵမ်းမႃးလႄႈ ၶဝ်ႈသူမႃးလႄႈ ငိုၼ်းသူၶဝ်လႄႈ ၵူမ်ႈႁူၺ်ႁပ်ႉသႂ်ႇ ႁပ်ႉသႂ်ႇ ပိူၼ်ႈၸႂ်ႉႁဝ်းတၢင်းလႂ် လႅၼ်ႈတၢင်းၼၼ်ႉ ပေႃးမူၼ်းဝိၼ်ႇဝိၼ်ႇ ၸႂ်ႈႁိုဝ်။ ၵေႃႈ ပိင်ႇၺႃႇႁဝ်းမီးသင်လႄႈ ႁဝ်းၵႂႃႇဢုပ်ႇၵၼ် ႁဝ်းဢမ်ႇတႄႉပိူၼ်ႈၼႆၼေႃႈ၊ ႁဝ်းဢမ်ႇလိူဝ်ပိူၼ်ႈၼႆၼေႃႈ၊ ႁိုဝ်တေလိူဝ်လၢတ်ႈ ပိင်ႇၺႃႇႁဝ်းမီးမဵဝ်း တၢင်းႁူႉႁဝ်းမီး ပိူၼ်ႈဝႃႈႁဝ်းၽိတ်းၸႂ် ႁဵတ်းၼႆၵေႃႈ မၼ်းယၢပ်ႇၵႃႈႁိုဝ်မိူင်းၵူၼ်းၵဝ်ႇ။ တေဝႃႈလုၵ်ႈယိင်းႁဝ်းၵေႃႈ ယႂ်ႇမႃးၵႃႈသုင် မႃးပၼ်သၢႆၶွင်ႇႁေ ပၼ်ၼမ်ႉပတ်ႉႁေ ပၼ်ဝႅၼ်ႁေ ပၼ်ပီႇႁူႁေ ပေႃးဝႃႈၵေႃႈ မႄႈလူသမ်ႉၽဵဝ်ႈၵႂႃႇ တူၵ်းႁၢႆႁဝ်းမႄႈ ၵမ်းပိူၼ်ႈၽဵဝ်ႈသၢႆၶွင်ႇၵႂႃႇႁိုဝ် တူၵ်းႁၢႆႁဝ်းမႄႈ။ ဝၢင်းၶိုၼ်း ပေႃးမႄႈဢမ်ႇႁူႉ ၽၢၵ်ႇၸူး ပေႃးၶႂ်ႈသဵင်ႈႁိုဝ် ၼၼ်ႉယၢပ်ႇပေႃးၵႃႈႁိုဝ်။ မိူင်းၵူၼ်းမၼ်းယၢပ်ႇ သင်ၸိူဝ်ႉႁႃပိင်ႇၺႃႇပၼ်မၼ်းလူး မၼ်းမေႃလိၵ်ႈမေႃလၢႆး မၼ်းမီးပႁုသုတလူး မေႃယဵပ်ႉၶူဝ်းဢမ်ႇဝႃႈ မေႃထူဝ်းဢမ်ႇဝႃႈ မေႃယႃဢမ်ႇဝႃႈ မေႃသွၼ်လိၵ်ႈသွၼ်ၵျွင်းသေဢမ်ႇဝႃႈ တေႃႇပေႃးထဝ်ႈမၼ်းႁိုဝ် ႁဝ်းတၢႆၵေႃႈ ႁဝ်းယင်းဢမ်ႇမႆႈၸႂ်ယွၼ်ႉမၼ်းႁိုဝ် လႆႈၶျၢမ်းသႃႇ ပေႃးလုၵ်ႈယိင်းလုၵ်ႈၸၢႆးႁဝ်းမီးပိင်ႇၺႃႇ မေႃႁဵတ်းလူတ်ႉႁဵတ်းၵႃးဢမ်ႇဝႃႈ မေႃမႄးၸၢၵ်ႈမႄးသင်သေဢမ်ႇဝႃႈ လွၵ်ႉၼုၵ်ႉမူႉပိင်ႇၺႃႇ လႅၵ်ႉမူႉပိင်ႇၺႃႇ မေႃတႅမ်ႈၸၢတ်ႈတႅမ်ႈႁၢင်ႈဢမ်ႇဝႃႈ ပေႃးမၼ်းလႆႈသွၼ်လႆႈမေႃယဝ်ႉ ၸွင်ႇႁဝ်းဢမ်ႇလႆႈပိုင်ႈဢိင်မၼ်းၶိုၼ်းႁိုဝ်။ ဢၼ်ၼႆႉ ႁဝ်းမီးငိုၼ်းမီးၶမ်း သမ်ႉသိမ်းဝႆႉ ႁႃသိမ်းဝႆႉ ပွင်ဝႆႉၵူၺ်း။ ႁဝ်းဢမ်ႇမီးငိုၼ်းပိင်ႇၺႃႇ မၼ်းလႆႈယၢပ်ႇ။ လူဝ်ႇလႆႈမီးငိုၼ်းပိင်ႇၺႃႇ လူဝ်ႇလႆႈမီးငိုၼ်းပိင်ႇၺႃႇ တၵႃႇႁဝ်း။ ၶႂ်ႈယၢပ်ႇပီႈၶျေႃးလႃႈ ၼႆၵေႃႈ ဢွၼ်တၢင်းမိူဝ်းၼႃႈ ၶတ်းၸႂ်ပၼ်လုၵ်ႈပၼ်လၢင်းႁဝ်း ႁႃပိင်ႇၺႃႇဝႆးဝႆးသေၵမ်း။ ႁဝ်းၵေႃႈ ၵုမ်ႇၵုမ်ႇလုမ်ႇလုမ်ႇ တူဝ်ၽႂ်တူဝ်မၼ်းသေၵမ်းၼေႃႈ။ ၵေႃႈ ပေႃးမီးပိင်ႇၺႃႇၼႆ ပႆႇယၢပ်ႇသင်လႄႈ တၵႃႇႁဝ်း သဵၼ်ႈၸႃးလူး မေႃၵႃႇထႃႇ ပတ်းၽီ ပတ်းၽုၵ်ႉ ပတ်းၽၢႆး ၵေႃႈယင်းလႆႈၵိၼ်ၼႆ။ ႁဝ်းဝႃႈ ၶိင်းမၼ်းမေႃၼႆလူးလႃႈ တႃႇႁိူၼ်းသမ်ႉမေႃ ပေႃးလုၵ်ႈၼၢဝ်မႃး လုၵ်ႈၵႆႉႁႆႈမႃး လုၵ်ႈၼၼ်ႉ မေႃပတ်းၽၢႆးလုၵ်ႈဢွၼ်ႇ လုၵ်ႈၼၼ်ႉ မေႃပတ်းပႅၵ်ႇ လုၵ်ႈၼၼ်ႉ မေႃပတ်းၼမ်ႉမႃႇႁၼ် မေႃပတ်းၼမ်ႉမၢၵ်ႇပွႆႇ။ ဢီႇၼၢင်းႁဝ်းၵႆႉၸူးမၼ်း ဢၢႆႈၸၢႆးၵႆႉၸူးမၼ်း။ ပေႃးၼၢဝ်မႃးဝၼ်းလဵဝ် ၵႆႉမိူဝ်းၸူး ပေႃးၼၢဝ်မႃးဝၼ်းလဵဝ် ပိူၼ်ႈႁွပ်ႇမႃးႁႃႁဝ်းၵေႃႈ ပိူၼ်ႈမႃးပၢင်းႁဝ်းမိူဝ်းႁိူၼ်းႁိုဝ်လႃႇ။ ပေႃးပိူၼ်ႈမႃးပၢင်းႁဝ်းမိူဝ်း ပေႃးလႆႈၵွင် လူဝ်ႇဝႃႈၵမ်းၼၼ်ႉ တၼ်းတင်ႈၼမ်ႉမႃႇႁၼ် တၼ်းတင်ႈၼမ်ႉမၢၵ်ႇပွႆႇလႄႈၵေႃႈ လူဝ်ႇဝႃႈဝႆႉ ပတ်းပႅၵ်ႇႁဝ်းၶႃႈ ၼႆ ပႅၵ်ႇဢၼ် 3 ၵိပ်ႇ 4 ၵိပ်ႇဝႆႉ ပႅၵ်ႇၵေႃႈပႅၵ်ႇပိူၼ်ႈၼႃႇ ပႅၵ်ႇၵေႃႈပႅၵ်ႇပိူၼ်ႈ ၵမ်းၼႆႉ ဢဝ်ယဝ်ႉၶဝ်ႈၾႆးၵႂႃႇ ပေႃးၾႆးလုၵ်ႉမႃး မႃးလႄႈ ပတ်းၼႃႇၼႆႉ ဢေႃႈ ပေႃးဢဝ်ဝိုတ်ႉဝိုတ်ႉ ဝိုတ်ႉဝိုတ်ႉၼႆ သၢမ်ပႅတ်ႇၸဵတ်းပႅတ်ႇ တီႈၵႄႇငႃးမၢတ်ႈသႂ်ႇဢဝ်ၼႆႉ ပေႃးမီးပိင်ႇၺႃႇၼႆႉ ပေႃးမီးပိင်ႇၺႃႇ ၽႂ်လႆႈမႃးၸူးႁဝ်း ၽႂ်လႆႈမႃးမႅင်ႇႁဝ်းၵိၼ် ပေႃးမီးပိင်ႇၺႃႇႁဝ်း ပေႃးမီးပိင်ႇၺႃႇ ၵႂႃႇပတ်းၽၢႆးပၼ်ပိူၼ်ႈ ၵေႃႈလႆႈၵိၼ်ၼႆႉ တီႈၵႄႇငႃးမၢတ်ႈ။ မႄႈယိင်းသမ်ႉလၢတ်ႈဢဝ်မႆႉ ဢူၺ်း ဢၢႆႈၸၢႆးၶဝ် မေႃႁဵင်လူင်ဢႃႈ လႆႈၸူးပိူၼ်ႈၼႆၵူၺ်း ဢူၺ်း ၼၢင်းၶဝ် မေႃႁဵင်ဢိတ်းဢႃႈ လႆႈၸူးပိူၼ်ႈလၢႆလၢႆဢႃႈ။ ၼႆၼႆႉ ၸင်ႇဝႃႈ ပေႃးမီးပိင်ႇၺႃႇ ဢမ်ႇၶႃႈလႃႈသင်ဢိတ်း လူဝ်ႇလႆႈမီးပိင်ႇၺႃႇ တၵႃႇၶဝ် ယႃႇပေၶျေႃးလႃႈ ၼႆၵွၼ်ႇ တႃမိူဝ်းၼႃႈ ပဝ်ႇႁူလုၵ်ႈပဝ်ႇတႃလၢင်း ႁႂ်ႈႁႃတၢင်းပိင်ႇၺႃႇသေၵမ်း မေႃမိုဝ်းၵေႃႈလီ မေႃႁူမေႃတႃၵေႃႈလီ မေႃဢတူႇဢတူၺ်းၵေႃႈလီ ၼႆႉ ပိင်ႇၺႃႇမႃးတၢင်းတႃ ပိင်ႇၺႃႇမႃးတၢင်းတႃ လူဝ်ႇႁိုဝ်ႁိုဝ် ဢၼ်မေႃတၢင်းတႃၸမ်ႉ ဢၼ်မေႃတၢင်းတႃ လူဝ်ႇမေႃတူၺ်း မေႃတၵ်ႉပေႇတၢင်ႇၵႃႇရ မေႃတႅမ်ႈမေႃမၢႆ ၼႆႉ ပိင်ႇၺႃႇထႃႇသ တေမႃးတၢင်းတႃ ဢၼ်လႆႈမေႃၶဵၼ်မေႃတွင်ႈ မေႃႁဵတ်းၵူႈလွင်ႈလွင်ႈ မႃးတၢင်းမိုဝ်း ဢၼ်ၼႆႉ တၵႃႇႁဝ်းၶဝ် သတိလႄႈ ပၼ်ပိင်ႇၺႃႇႁႅင်းတီႈလုၵ်ႈလၢၼ်ၼႆႉ ၵမ်းၼႆႉပဵၼ်ငိုၼ်းပိင်ႇၺႃႇၼႃႇ။ ယဝ်ႉ ၵမ်းၼႆႉ ငိုၼ်းမႃႇၼ ငိုၼ်းမႃႇၼ သမ်ႉမႃးထႅင်ႈ ပႆႇသဵင်ႈလူင်းၵိုတ်းထႅင်ႈသွင်မဵဝ်းၵၼ်လႄႈ။ ငိုၼ်းမႃႇၼ ဢၵုသူဝ်ႇ ငိုၼ်းမႃႇၼ ယူဝ်းယူဝ်း သမ်ႉမီးသွင်မဵဝ်း ငိုၼ်းမႃႇၼ။ ငိုၼ်းမႃႇၼ ဢၵုသူဝ်ႇ သမ်ႉပဵၼ်ဢၼ်လႂ်ၼေႃႈ။ ပေႃးႁဝ်းမီးငိုၼ်းၼမ် ပေႃးၸလမ်မႃး ပေႃးၵၢႆႇၶဝ်ႈသူၼ်ႁဝ်း ၽၼ်းဝႄႈလႆႈ ၶီႇၵၢင်ႈယဝ်ႉၵႃႈ ၼႆႉ ၼႆႉမႃႇၼ ဢၵုသူဝ်ႇၼႆႉ။ ပေႃးမီးငိုၼ်းၼမ် ပေႃးၸလမ်မႃး ပေႃးဝူဝ်းၵႆႉၶဝ်ႈႁိူၼ်းႁဝ်း ၵႂႃႇဝူဝ်းၵႆႉၶဝ်ႈႁူဝ်ႁဝ်း ၶႅမ်ပႄႇလႆႈ ၶီႇၵၢင်ႈယဝ်ႉၵႃႈ ၵၢင်ႈတၢၼ်ႇႁိုဝ် ႁၼ်မႃပိူၼ်ႈမႃးၵေႃႈ ၶႂ်ႈႁႆႈ၊ ႁၼ်ၵႆႇမႃး ပိူၼ်ႈၵေႃႈၶႂ်ႈႁႅမ်ဢႃႈ။ ႁၼ်ယၢင်မႃး ၶႂ်ႈပွတ်းဢႃႈ ၵမ်းၼႆႉ ဝတ်းဢႃႈ ဝတ်းၶိုၼ်းၵေႃႈ ပိူင်ငိုၼ်းႁဝ်းၼႃႇ။ ၵမ်းၼႆႉ ဢမ်ႇပေႃးၵူဝ်ၵိၼ်ၽႂ် ဢမ်ႇပေႃးသၢင်ႈၵိၼ်ပိူၼ်ႈ၊ ၶႂ်ႈပွတ်းၵေႃႈပွတ်း ၶႂ်ႈလႃႇၵေႃႈလႃႇ။ ပေႃးဝႃႈပိူၼ်ႈဝႃႈႁဝ်းၽိတ်းၵေႃႈ ၶီႇၵၢင်ႈဢေႈ။ ပိူၼ်ႈဝႃႈၵႃႈၼႆႉၵေႃႈ ႁဝ်းတိုၼ်းထဵင်ၼႃႇလႃႈ ၵွပ်ႈပိူဝ်ႈႁဝ်းပဵၼ်ၸဝ်ႈငိုၼ်းသႃႇၼႆႉ ၵႆႉပဵၼ်ငိုၼ်းမႃႇၼယဝ်ႉ ငိုၼ်းမႃႇၼၼေႃႈ။ သတိဝႆႉၽႂ်မၼ်း ပေႃးၵႂႃႇႁၼ်ၽူႈယၢၵ်ႈၵူၼ်းၽၢၼ် မႂ်းၶၢၼ်ႉႁဵတ်းၵၢၼ် မႂ်းပႄႉပႅတ်ႈလၢႆ မႃးၶဝ်ႈၸဵင်ႇပိူၼ်ႈၵဝ်ႇၼႆ ႁဝ်းသမ်ႉပေႃးၼပ်ႉ ပေႃးသၢင်ႈၵိၼ် ၽူႈယၢၵ်ႈၵူၼ်းၽၢၼ် ၽူႈပၢၼ်ၵူၼ်းယွတ်ႈ ၽူႈပၢၼ်ၵူၼ်းယွတ်ႈ ၵေႃႈၵႄႈၵၼ်ၼႄပဵၼ်ပိူၼ်ႈ ပေႃးၼႆၸိုင် ယၢပ်ႇယၢပ်ႇ လႆႈပဵၼ်မႃႇၼ ဢၵုသူဝ်ႇယဝ်ႉၼေႃႈ။ ယၢၼ်ႇသူႁဝ်း ၸၢင်ႈမႃးႁႃႁဝ်းၶိုၼ်း။ ဢၼ်ၼႆႉ သတိဢဝ်ၽႂ်မၼ်း ၼႆႉပဵၼ်ငိုၼ်းမႃႇၼ ဢၵုသူဝ်ႇ ယူဝ်းယူဝ်း။ လိူဝ်သေၼၼ်ႉၵေႃႈ ပေႃးမီးငိုၼ်းၼမ်မႃး ၵမ်းၼႆႉ ၵေႃႉၼၼ်ႉထုၵ်ႇၸႂ် ၵေႃႉၼၼ်ႉထုၵ်ႇၸႂ် ဢဝ်ငိုၼ်းၵႂႃႇၸၢင်ႈၵွင်ႉလႄႈ ၵွင်ႉၵႂႃႇထုပ်ႉပႅတ်ႈ ၵႂႃႇၽၼ်းပႅတ်ႈ ၵႂႃႇယိုဝ်းပႅတ်ႈ ၵႂႃႇႁႅမ်ပႅတ်ႈ ပိူၼ်ႈႁွင်ႉငိုၼ်းမႃႇၼ ဢၵုသူဝ်ႇ ဢလူဝ်ႇလူဝ်ႇၽိူမ်ႇ ၸိူဝ်းၼႆႉ ႁဝ်းလႆႈယိူၼ်ႉၵၼ်ႈ ဝႄႈပႅတ်ႈသေၵမ်းလႃႈ ၼႆဝႃႈၼေႃႈ။ ယဝ်ႉ ၵမ်းၼႆႉ သမ်ႉမီးထႅင်ႈ မႃႇၼယူဝ်းယူဝ်း ငိုၼ်းမႃႇၼယူဝ်းယူဝ်း ငိုၼ်းမႃႇၼယူဝ်းယူဝ်းၼႆႉ ငိုၼ်းသင် ငိုၼ်းလွင်း ၼႆၵမ်းၼႆႉ ငိုၼ်းလွင်းၼႆႉ တႃႇတေၶႂ်ႈသုမ်းပိူၼ်ႈမီး ၶႂ်ႈပေႉပိူၼ်ႈလၢႆလၢႆ ၵဝ်မီးပျၢင်ႉ ၶႂ်ႈပေႉပိူၼ်ႈၶၼ်ၼႃႇ ၵဝ်မီးၶၼ် ၶႂ်ႈပေႉပိူၼ်ႈပၢၵ်ႇ ပေႃးမီးပၢၵ်ႇ ၶႂ်ႈပေႉပိူၼ်ႈမိုၼ်ႇပဵၼ်သႅၼ်ၼႃႇ ၵမ်းၼႆႉ သမ်ႉမီး 40-50 ဢႃႈ မႆႈ ယႃႇပေဢဝ်လွင်းၽၢႆႉၼႆလူးၼႃႇ ပူႇတႅင် ဢဝ်လွင်းၽၢႆႉ ၽိူဝ်ႇၵႂႃႇလွင်းၽၢႆႉၵမ်းၼႆႉ ဝၢင်းဢဝ်ဝၢင်းၶိုၼ်း ဝၢင်းၶိုၼ်း ဢဝ်သူၼ်ႁဝ်းသမ်ႉမီးလႄႈ ဢဝ်သုမ်းပႅတ်ႈယဝ်ႉလူး။ ၽိူဝ်ႇသုမ်းယဝ်ႉ မႃႇၼသမ်ႉၶျေႃႉ မႃႇၼတိုၵ်ႉမီးယူႇ။ ဢၵျွင်းဝႃႈ ငိုၼ်းတႄႉမီးယဝ်ႉ မႃႇၼသမ်ႉမီးယူႇဢႃႈ ပႆႇၸၢင်ႈၽၢတ်ႇပၢင်မၼ်း ၼင်ႈပႂ်ႉတုၵ်းသုၵ်းၵမ်းၼႆႉ မီးဢၼ်လွင်းၵေႃႈ ၵမ်းၼႆႉၵေႃႈ မႃးဢွၵ်ႇလႄႈ ႁႃးလႆႈတေႃႇ ထဝ်ႈၼႆႉဝႆႉ ဢွၵ်ႇမႃးၵေႃႈ သမ်ႉပႆႇၸၢင်ႈၽၢတ်ႇ မႃးၼင်ႈပႂ်ႉၸဵင်ႇသၢၼ်ႇၼႆ မိုဝ်းလဵတ်းပႅပ်ႉ လဵတ်းပႅပ်ႉ လဵတ်းပႅပ်ႉ ဝႆႉဝႆႉသႂ်ႇဝႆႉၶႃတူၺ်းပိူၼ်ႈလူး ပႆႇၸၢင်ႈမႃးလူး မႃႇၼဢမ်ႇၶျေႃႉၼႃႇ။ ၵမ်းၼႆႉ တေဝႃႈမေႃသမ်ႉသုမ်း တေဝႃႈမေႃသမ်ႉႁဵတ်းၶုၼ်လုမ်းႁေ ပႂ်ႉလၢတ်ႈပိူၼ်ႈၼႃႇ ၵမ်းၼႆႉ ႁဵတ်းၶုၼ်လုမ်း ႁဵတ်းတြႃးတူႇၵီႈ ပႂ်ႉလၢတ်ႈပိူၼ်ႈၼႃႇ။ ႁိုဝ်လႃႇ ႁိုဝ်ဝႃႈ ပႂ်ႉလၢတ်ႈပိူၼ်ႈၼႃႇၼႆ ပေႃးပိူၼ်ႈတေႃႇၶိုၼ်း ဢဝ်တူဝ်ၼၼ်ႉလူင်းလႄႈ ဢဝ်တူဝ်ၼၼ်ႉၶိုၼ်ႈလႄႈ ဢဝ်ၼၼ်ႉၵႂႃႇႁူဝ်လႄႈ ဢဝ်ၼၼ်ႉယူႇၵူၼ်းလႄႈ တူဝ်ၼၼ်ႉမီးၼႂ်းမိုဝ်းၵူၼ်းၼၼ်ႉၼႃႇ တူဝ်ၼၼ်ႉမီးၼႂ်းမိုဝ်းၵူၼ်းၼၼ်ႉၼႆႉ ဢၼ်ၼၼ်ႉပႆႇဢွၵ်ႇမႂ်း ဢၼ်ၼၼ်ႉၵေႃႈပႆႇဢွၵ်ႇလႄႈမႂ်း မဵဝ်းၼၼ်ႉလႆႈဢွၵ်ႇယဝ်ႉဢႃႈ ဢဝ်တူဝ်ၼၼ်ႉဝၢင်းလႄႈ ဢဝ်တူဝ်ၼႆႉၵိၼ်လႄႈ တေဝႃႈႁဝ်းမေႃသမ်ႉသုမ်း တေဝႃႈမေႃၵႂႃႇႁဵတ်းၶုၼ်လုမ်းလႄႈ ပႂ်ႉသေ တၢင်းလင်ပိူၼ်ႈၼူ ငွၵ်ႈငိုၵ်း ငွၵ်ႈငၢၵ်ႈဢူဝ်ႈ ပေႃးပိူၼ်ႈလႆႈမႃး ပေႃးဝႃႈသီႇႁႃႈပွၵ်ႈ ႁဝ်းၵဵတ်းပွၵ်ႈလႄႈ ပိူၼ်ႈမၢၼ်ႇတႄႉ ပိူၼ်ႈလႆႈ ၼႆႉၵေႃႈဝႃႈလႄႈ ၼႆႉၵေႃႈဝႃႈလႄႈ ႁဵတ်းၼႆမႃး ၵမ်းၼႆႉ ပေႃးသမ်ႉလႆႈၵမ်းၼႆႉ ၵေႃႈပိူၼ်ႈလႆႈမႃး လႆႈမႃးၵမ်းသွင်ၵမ်း သမ်ႉၵူႈၼႆႉ ၵမ်းၼႆႉ မႃးဢိတ်းၼႆႉ ၵိပ်းတူၺ်းထႅင်ႈလႃႈ ၵမ်းလႄႈ ယူႇ ဢဝ်မႃးဢိတ်းၼႆႉ ၵမ်းလႄႈ ဢဝ်မႃးဢိတ်းၼႆႉ ၵမ်းလႄႈ ႁဝ်းၵူၼ်းၶႂ်ႈလႆႈ ၶႂ်ႈၵူႈတိၵ်း ႁဝ်းၶႂ်ႈၵူႈတီႈပိူၼ်ႈတိၵ်းတိၵ်း ၵူၼ်းလႆႈသမ်ႉၶႂ်ႈပႆပၼ်ႁဝ်း ႁၢင်ႈႁႃလႆႈၵွႆး ၵမ်းလႄႈ ဢလူဝ်း ၼႆဢလူဝ်း မႃႇၼႃႉ ဢမ်ႇၶျေႃႉၼႃႇ ၵူမ်ႈတႅၼ်းလႆႈႁႃႉ ၵူမ်ႈပၼ်လႆႈႁႃႉ ဝႃႈ ႁၢင်ႈႁႃလႆႈၵွႆး လႆႈၵွႆးလႆႈ ၵမ်းၼႆႉ မီးသင်ၵေႃႈ မွၵ်ႇပိူၼ်ႈၼႃႇ မႆႉႁႆႈႁႃးမီးၼႆႉ ၼႃးမီးၼႆႉ ဝူဝ်းႁႃးမီးၼႆႉ ၵႂၢႆးႁႃးမီးၼႆႉ ႁိူၼ်းႁႃးမီး ယေးႁႃးမီး လူဝ်ႇဝႃႈႁႃႉ ဝႃႈဢမ်ႇၸႂ်ႈလႆႈမိူဝ်းဢဝ်လႄႈ တၵ်ႉမၼ်းၵူႈပိူၼ်ႈလႄႈ တၢႆမိူဝ်းဢဝ် ၵူႈဝူဝ်းမၼ်းႁၢမ်ႈၵိုင်ႇၵၼ်လႄႈ ၽႂ်လႆႈမိူဝ်းဢဝ် ပေႃးပၼ်ၼႃႇ သမ်ႉႁၢႆလၢႆလႄႈ ပေႃးမၼ်းလႆႈၵူႈၵႃႈ မၼ်းၼင်ႇလႆႈလၢႆလႄႈ ၵမ်းၼႆႉ ဝႃႈၶိုၼ်းၼႆႉ ထုၵ်ႇၵၼ်ၼႃႇ ပၢင်ၽႆး ပေႃးၶႂ်ႈတီႈ ႁႂ်ႈတဵမ်တႅၼ်းၵေႃႈလႆႈ သမ်ႉဝၢင်းပိူၼ်ႈလႄႈ ၽႂ်လႆႈၶႂ်ႈပၼ်ႁဝ်း ပေႃးဢမ်ႇပၼ်ႁဝ်း ၶႂ်ႈၽိတ်းပိူၼ်ႈၼႃႇ မၼ်းၼႃႇ သမ်ႉၶျေႃႉလူး ၼႆႉဝႃႈပိူၼ်ႈ ၵူႈပိူၼ်ႈပၼ်ၵေႃႈလႆႈ ၵမ်းမႃးၵေႃႈၼေႃႈ လႅၼ်ႈတွၼ်ႈဢွၵ်ႇမႃးႁိူၼ်းၵေႃႈ လႆႈမႃးၽႅဝ်ၽႅဝ်ယေး မႃးထၢမ်တူၺ်း မႄႈငိုၼ်းတီႈသူမီးၼႆႉ ဢီႈၼႆႉ ႁဵတ်းၼၼ်လႃႇမႃး ၶိုၼ်းတေမီးသဵင်ႁိုဝ်လႃႇ သူၵေႃႈၵမ်မူတ်းယဝ်ႉႁိုဝ် ဢဝ်မႃးပိဝ်သူၵမ်းလႃႈ ၼၼ်ႉၵေႃႈ မႃးဝႅၼ်ၶၢင်ႈသူၵမ်းလႃႈ မႃးၵႂၢင်ႈသႅင်သူၵမ်းလႃႈ ပေႃးၵမ်းလႆႈၵေႃႈလႆႈ သူၼ်ၵေႃႈမီးၵမ်းၼႆႉလႄႈ လၢပ်ႈၵေႃႈႁႅင်းဢႃႈ ပေႃးလႆႈၶိုၼ်းသိုဝ်ႉၶိုၼ်း ပေႃးဢမ်ႇလႆႈဝၼ်းလိုၼ်း ဢဝ်သိုဝ်ႉထႅင်ႈၶႅမ်ႉၼႆၵွၼ်ႇ ၵေႃႈႁၼ်တီႈဢိူဝ်ႈ ႁေဝႃႈလႄႈ မႄႈယိင်းဝႃႈ သမ်ႉယုမ်ႇတႄႉ တူၺ်းလၢတ်ႈပူတ်းပတ်းပၼ်ၼႆႁိုဝ် ဢဝ်ၵႂႃႇဝၢင်းတႄႉလႄႈ ႁေဝႃႈၼႆ မႄႈယိင်းဝႃႈ ၵူၼ်းၸၢႆးလူး ဢဝ်ၵႂႃႇသၢမ်ၵမ်းၸဵတ်းၵမ်းဢွင်ႇ ဢၼ်ၼၵ်းၵႂႃႇလႄႈ ၵွႆၽီ ပေႃးၵွႆၽီ မၼ်းၼွၼ်းၶူၼ်ႉၶူၺ်ႇယဝ်ႉလႄႈဝႃႈ ႁဵတ်းၼႆၼႆႉ မႃႇၼႃႉယူဝ်းယူဝ်းၼႆႉ ႁဵတ်းၼႆၼႆႉ ငိုၼ်းမႃႇၼႃႉယူဝ်းယူဝ်းဝႃႈၼႆ။ ၽႂ်ၵေႃႈ သတိဢေႇၵမ်းၼေႃႈ။ မႃႇၼႃႉ ဢၵုသူဝ်ႇ ဢလူဝ်ႇလူဝ်ႇ ၽႂ်ယႃႇပေမၼ်းမီးဝႃႈ။ မႃႇၼႃႉယူဝ်းယူဝ်း ၸမ်ႉၵၢင်ၸႂ်ၽႂ်မၼ်း ပေႃးတေပဵၼ်ၼမ်ပဵၼ်ဝၼ်း ၶႂ်ႈၸႂ်ၵျူဝ်းၵျႃး ၵႅၼ်ႇၵွႆသီႁႂ်ႈလႆႈၼႆဝႃႈ။ ပေႃးတေပဵၼ်ၼမ်သုမ်းၼမ်မႃး သီဢဝ်လႃႈ သီဢဝ်လႃႈဝႃႈ။ ၵွႆးၵႃႈ မႃႇၼႃႉ ဢၵုသူဝ်ႇၼၼ်ႉ ယႃႇပေမီးဢိတ်းဝႃႈ။ ၵွႆးၵႃႈ မႃႇၼႃႉယူဝ်းယူဝ်းၼၼ်ႉတႄႉ ႁႂ်ႈသီဢဝ်ၽွင်ႈ ၼႆဝႃႈၼႆၼေႃႈ။ ၼႆ ႁေႃးၵႃႈၼႆႉၵေႃႈ မႃးတႄႉ ယဝ်ႉ ပႆႇသဵင်ႈ ၵိုၼ်းထႅင်ႈမဵဝ်းၵႃႈငိုၼ်းတႄႉ ႁေႃးမႃးၼႆႉ ငိုၼ်းႁူၵ်းမဵဝ်းၼႃႇ ငိုၼ်းထႃႇၼ ငိုၼ်းတႃႇၼ ငိုၼ်းထႃႇၼ ငိုၼ်းတႃႇၼ ငိုၼ်းဢႃႇၸႃႇ ငိုၼ်းပိၺ်ႇၺႃႇ ငိုၼ်းမႃႇၼ ႁေႃးယဝ်ႉ ၵမ်းၼႆႉတႄႉ သမ်ႉမႃးၸၵ်းထႅင်ႈ ငိုၼ်းမိတ်ႉသရိယ ငိုၼ်းမိတ်ႉသရိယၼႆႉ မီးတီႈၽႂ်ၵေႃႈ ပေႃးၶျၢမ်းသႃႇၼႆဝႃႈ။ တီႈလႂ်ဝႃႈ ဢမ်ႇၶျၢမ်းသႃႇၼႆ တီႈဢမ်ႇၶျၢမ်းသႃႇ တေမီးထႅင်ႈ ပႃႇၼႃႇမၼ်းယင်းၼမ် တေၶႆႈၵႂႃႇလွႆးလွႆးၵွၼ်ႇ ပဵၼ်ငိုၼ်းဢမ်ႇၵိၼ် ဢမ်ႇလူႇ ဢမ်ႇၼိုင်ႈ ၼႆတႄႉ မီးသၢမ်မဵဝ်းၼႃႇ။ ဢမ်ႇၵိၼ်သင်ဝႃႈ ပေႃးၵိၼ်ၵူဝ်ယွမ်း ၼိုင်ႈႁင် ပေႃးၼိုင်ႈၵူဝ်ယွမ်း ပေႃးလႆႈတူဝ်တႄႉႁႄႉ တူဝ်ႁႄႉႁၢင်ႈဢီႈၵေႃႈ ပေႃးလူႇ ပေႃးလူႇၵူဝ်ယွမ်း ထီႇၼႆႉ ဝႃႈငိုၼ်းထီႇဝႃႈၼႃႇ ငိုၼ်းမိတ်ႉသရိယ ပိူၼ်ႈႁၢပ်ႇတၢင်းၶၢႆမႃး ပိူၼ်ႈႁၢပ်ႇတၢင်းၶၢႆမႃး ႁၢပ်ႇတၢင်းၶၢႆတၢင်းၵိၼ် ၵိၼ်ၵိၼ်ၸေႃးၸေႃးၼႆလူးၼေႃႈ။ ၶဝ်ႈသဵၼ်ႈၶဝ်ႈသွႆးဢမ်ႇဝႃႈ ၼမ်ႉထၢၼ်ႇၼမ်ႉၸဵမ်ဢမ်ႇဝႃႈ ၽလူႇတႃႇသႃႇၵႂႃႇ ပဵၼ်ၶဝ်ႈလွတ်ႈသွင်းဢမ်ႇဝႃႈ ၶဝ်ႈသူၺ်ႇဢမ်ႇဝႃႈၼေႃႈ ၶဝ်ႈမုၼ်းၶူဝ် ၶဝ်ႈမုၼ်းပၼ်ႇၸၼ်ႉ ဢၼ်ၼႆႉဢၼ်ၼၼ်ႉ ႁၢပ်ႇမႃးႁိမ်းႁိူၼ်းႁဝ်း ပေႃးလုၵ်ႈဢွၼ်ႇတၼ်းႁၼ်တႄႉ ၽႅဝ်ၽႅပ်ႉတႃသႂ်ႇ ယႃႇမႃး ယႃႇမႃး ဢီႇၼၢင်းၵေႃႈယူႇလီ ဢၢႆႈၸၢႆးၵေႃႈယူႇလီ ပႃႈ ဢီႇၼၢင်းယူႇလီ ဢေႈ ၼႆဝႃႈ ၼႆ ၽႅဝ်ၽႅပ်ႉတႃသႂ်ႇၵူၼ်းၶၢႆမႃးၼႆ ၶဝ်ပေႃးယူႇလီ ၶဝ်ၵိၼ်လႆႈ ၶဝ်ၵိၼ်လႆႈ ယႃႇမႃးၼႆ ယႃႇမႃးၼႆ ၵႂႃႇပုၼ်ႉၼႆၼႃႇ ၵႂႃႇပုၼ်ႉၼႆၼႃႇ ႁဵတ်းၼႆဝႃႈ ၵမ်းၼႆႉ ဢူႈမႄႈသမ်ႉတၼ်းႁၼ်ၼႃႇ ၵမ်းၼႆႉ ၸဝ်ႈတၢင်းၶၢႆသမ်ႉလၢတ်ႈလူင်းမႃး ႁႂ်ႈမႃးၺႃးလုၵ်ႈဢွၼ်ႇဝႃႈ ဢီႈမႄႈၵဝ်ၶႂ်ႈၵိၼ် ဢီႈဢူႈၵဝ်ၶႂ်ႈၵိၼ် မၼ်းၵိၼ်လႆႈ မၼ်းၵိၼ်လႆႈ သိုဝ်ႉဝႃႈၼႆလႄႈ ၸဝ်ႈတၢင်းၶၢႆ မၼ်းၵိၼ်လႆႈ မိူဝ်ႈဝၢင်းၼၢဝ်ဢိူဝ်ႈၼႆႉ မိူဝ်ႈသိုၼ်းၼၢဝ်ဢိူဝ်ႈၼႆႉ မိူဝ်ႈဝူင်ႈပူၼ်ႉၵေႃႈၼၢဝ်ၼႆႉ မိူဝ်ႈလိူၼ်ပူၼ်ႉၵေႃႈၼၢဝ်ၼႆႉ ငႃးၶႅၼ်းမႃး လိူၼ်ပၢႆၵေႃႈ ၼႆၸွင်ႇဝႃႈ ၸုတ်ႈတီႈမၼ်းၶႂ်ႈၸိုဝ်ႈၼေႃႈ။ သူလူမ်ႉၵိၼ်ႁႃႉ မီးငိုၼ်းလႄႈ ႁဝ်းတေမီးငိုၼ်းလူးဢႃႈ။ သင်မီးငိုၼ်းတေၵိၼ် ၸႂ်ႉပွၵ်ႈၼႆႉပႆႇၵိၼ်ၼႃႇ ဢဝ်ၵၢႆၵွၼ်ႇလႃႈ။ ပိူၼ်ႈၵေႃႈႁၢပ်ႇဢဝ်ၵၢႆလွတ်ႈ ႁႂ်ႈပႆၵိဝ်ၵိဝ်ယဝ်ႉ ၶႅၵ်ႇၼိုင်ႈ။ ၵမ်းၼႆႉ ပိူၼ်ႈသမ်ႉႁၢပ်ႇလူင်းမႃးထႅင်ႈၶႅၵ်ႇၼိုင်ႈ။ ဢူးၵေႃႈၶႂ်ႈၵိၼ် မႄႈၵေႃႈၶႂ်ႈၵိၼ်ၼႃႇ ၵမ်းၼႆႉ။ သိုဝ်ႉသမ်ႉသိုဝ်ႉ သိုဝ်ႉၼမ် သမ်ႉသိုဝ်ႉၵႄႇ။ ၵမ်းၼႆႉ လုၵ်ႈသမ်ႉမီးသွင်သၢမ်ၵေႃႉ တေၶဝ်ႈသဵၼ်ႈၶဝ်ႈသွႆး သမ်ႉလႆႈႁႃႈႁူၵ်းၸေႃႉ။ ၵမ်းၼႆႉ လုၵ်ႈသၢမ်သီႇၵေႃႉ မႃးၸေႃႉၸေႉၵိၼ် မႄႈၵိၼ်ၵေႃႈၵိၼ် ဢူးၵေႃႈႁွင်ႉၵေႃႈၵိၼ်ၼႆၽွင်ႈ။ ၵေႃႈလုၵ်ႈသမ်ႉဢိမ်ႇ သမ်ႉၶႂ်ႈၵိၼ်ထႅင်ႈ ၵဝ်ယိမ်မႃး မႂ်းယိမ်ၵဝ် ၵဝ်မႃးၼွင်ႉလႆႈၵိၼ် ၵဝ်မႃးပီႈပႆႇလႆႈၵိၼ် ၵဝ်ပီႈလႆႈၵိၼ် ၵဝ်ၼွင်ႉပႆႇလႆႈၵိၼ် ၵဝ်ယိမ်မႃး မႂ်းယိမ်ၵဝ် လုၵ်ႈသမ်ႉၽိတ်းၵၼ် ယွၼ်းမႃးၶီႈၶေႃးတၢပ်ႈသႂ်ႇ သမ်ႉႁၢႆႉထႅင်ႈ။ ႁဵတ်းၼႆၼႆႉ ဝႃႈ ၵိၼ်ၵေႃႈလႆႈၵိၼ်ဢိမ်ႇၵိၼ်တဵမ် သပ်းသိင်ႇသပ်းသၢင်ႇလႆႈၵိၼ်ၵေႃႈ လႆႈၵိၼ်ၸႅပ်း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 ၵူၺ်း။ ပႆႇဢိမ်ႇပႆႇၵႆႈ ဢၼ်တိုၵ်ႉၶႂ်ႈၵိၼ်ယူႇ။ ၵမ်းၼႆႉ ဢမ်ႇၸႂ်ႈ ၸဝ်ႈတၢင်းၶၢႆၵေႃႈ ပူၼ်ႉၵႂႃႇႁႂ်ႈၼေႃႈ။ ပေႃးပိူၼ်ႈမႃးႁွင်ႉထၢမ်တႄႉ ၵႆၸႂ် မဵဝ်းၼႆႉ မဵဝ်းၼႆႉ ဢမ်ႇၸႂ်ႈ မီးငိုၼ်းၼေႃႈ။ မဵဝ်းၼႆႉ မဵဝ်းၼႆႉ ဢမ်ႇၸႂ်ႈ မီးငိုၼ်း ၼႆဝႃႈၼႆ။ ၸဝ်ႈမီးငိုၼ်းၼႆႉ ၶႂ်ႈၵိၼ် မီးငိုၼ်းလူး။ ယွၼ်း မၢင်ပွၵ်ႈ ၶူးပေႃးယွၵ်ႇဢႃႈ ယႃႉသုမ်ႇ သိုဝ်ႉၼႆႉ ၼႆႉၼိုင်ႈ မီးငိုၼ်း၊ သိုဝ်ႉၼႆႉ ၼႆႉဝႆႉလႄႈ မီးငိုၼ်း။ ပေႃး ပေႃးယွၵ်ႇ ပေႃးယွၵ်ႇ တေဝႃႈ မီးငိုၼ်း ႁွင်ႉဝႃႈၼၼ် တေႁိုဝ် မီးငိုၼ်းဝႃႈ။ ပေႃးဝႃႈ ပီၼႆႉ ပိူၼ်ႈတေလူႇတေတၢၼ်း ၼႆႉ ၼႆႉဝႃႈ သုမ်ႇလူႇဝႃႈ မီးငိုၼ်း။ သင်မီးငိုၼ်းတႄႉ ႁဝ်းၶႂ်ႈလူႇ ၶွႆပိူၼ်ႈၵျၢင်ႉၵေႃႈသႄႉ မီးငိုၼ်းၼႃႇ။ ႁဵတ်းႁိုဝ်ၵေႃႈ မီးငိုၼ်းဝႃႈၼႆ။ ပဵၼ်လႆႈဢႃႈ ၵႃႈၼၼ်ႉ ၵႃႈၼၼ်ႉၵေႃႈ ပဵၼ်လႆႈဢႃႈ မီးငိုၼ်း။ သင်ၸိူဝ်ႉ ၶိင်းၵၢင်ႉၶိင်းၵဵတ်ႇၶဝ် ၶၢၼ်ႉမႃးတူပ်းသႂ်ႇၼႃႈႁိူၼ်း 15 ၸၢင်ႈဝႃႈ ၶၼ်လႆႈၶႃႈယဝ်ႉ။ 15 ပႄႉဝႃႈၵႃႈ သူမီးဝူဝ်းမီးၵႂၢႆး မီးတူင်ႈမီးၼႃး တွၼ်ႈယိၼ်းတွၼ်ႈလဵဝ် ဝူဝ်းသႂ်ႇၵႂၢႆးသႂ်ႇ ဢမ်ႇၸႂ်ႈ တွၼ်ႈလဵဝ်ၼႃးသႂ်ႇၵေႃႈ ဢမ်ႇၸႂ်ႈ။ ႁဝ်းပဵၼ်ၺႃးၵၢၼ်ယႂ်ႇႁႂ်ႈပိူၼ်ႈဢေႃႈ။ သင်မႄႈပွင်ႇၸွမ်းႁေ လုမ်းလႆႈဝႃႈ 15 တင်းလူႇတင်းလႃႇႁေ ဢဝ်ၵႂႃႇသႂ်ႇ သႂ်ႇယဵၼ် ဢၼ်ၼႆႉ ဝၢင်း ပေႃးတေဝႃႈ ဢွၵ်ႇၸႂ်လႆႈလူႇတႄႉ မီးငိုၼ်း ၼႆဝႃႈ။ ယဝ်ႉ သင်ၸိူဝ်ႉပိူၼ်ႈမႃးၵူႈဝႆႉၵမ်းၼႆႉ 500 တင်းသဵင်ႈႁဵင်ၵေႃႈ ၽွမ်ႉမိုၼ်ႇၵေႃႈလႆႈ ၵေႃႈၶႂ်ႈပၼ်ၶီႈ 1 လိူၼ်ၵႃႈႁိုဝ် 1 လိူၼ်လၢႆၸွႆႉ 1 လိူၼ်လႆႈပၼ်လၢႆပၢၵ်ႇ ႁဵတ်းၼႆၵမ်းၼႆႉ လီၸႂ်ပိူၼ်ႈၵူႈၼမ်ၼမ် ၶီႈၵေႃႈတေလႆႈၼမ်။ ပေႃးပိူၼ်ႈၵူႈၵႂႃႇလႆႈသမ်ႉမွၵ်ႇဢေႃႈ ပိူၼ်ႈမႃးၵူႈၵႂႃႇ ၵေႃႉၼႆႉၵေႃႈမႃးဢဝ်ၵႂႃႇ မႃးယိမ်ၵႂႃႇဝႃႈ ငိုၼ်းၼၼ်ႉမၼ်းမီး သင်ၼၼ်ႉလႆႈလူႇ ပိူၼ်ႈမႃးတႅၼ်းၼႆႉ မွၵ်ႇပိူၼ်ႈၼႃႇ ၵမ်းၼႆႉ မီးငိုၼ်း မီးငိုၼ်းၼႆႉ ငိုၼ်းထီႇလႆႈႁဵတ်းၼႆ ပိူၼ်ႈဝႃႈ သဵင်ၵွင်သဵင်မွင်း တၢၵ်ႇဢွၵ်ႇႁိူၼ်းသူ သဵင်ၵွင်သဵင်မွင်းၼႆႉ တၢၼ်ႇဢွၵ်ႇႁိူၼ်းသူမႃးၵေႃႈ တၢၼ်ႇဢွၵ်ႇတႄႉ တၢၼ်ႇဢွၵ်ႇ မီးငိုၼ်း ၼႆႉ ႁိုဝ် ၵူၺ်းၵႃႈ ထီႇတၢၼ်ႇလႂ်သေတႃႉ သမ်ႉတေတၢႆဢႃႈ မၼ်းတၢႆမႃးလႆႈ ၼၢဝ်လူးၵမ်းၼႆႉ ၼၢဝ်မႃး ယၢမ်းၼႆႉ သိုဝ်ႉၵိၼ်ၼႃႇ မီးငိုၼ်းလႄႈ သြႃႇၵေႃႉၼႆႉၵေႃႈ လႆႈပၢင်းမႃးဝႃႈ မီးငိုၼ်းလႄႈ ပၢင်းမႃးဝႃႈ တွင်ႈၶႄႉပၢင်းမႃးလၢႆႁိုဝ် ဝၢင်း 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 ဢမ်ႇပၢင်းတဵမ်လႆႈတႄႉ တူၺ်းၼႆႉ လူၺ်ႈၸႂ်လူး ၶႃႈဢမ်ႇပဵၼ်ႁဵတ်းၼႆ ၵႂႃႇပၢင်းပိူၼ်ႈမႃးတႄႉ ပိူၼ်ႈသြႃႇၶဝ်မႃးတူၺ်းၶွင် သမ်ႉပေႃးပူၼ်ႉဢၶၢၼ်းဢဝ်လူး ၼႆႉ သြႃႇၶဝ်ဝႃႈ ၸၢမ်း ယႃႇၸၢမ်းၵုသူဝ်ႇငႆႈ ယႃႇဢဝ်ၵုသူဝ်ႇ ဢဝ်ၵုသူဝ်ႇဝႃႈဢဝ်လႃႈ ၸႂ်ႈ တေဝႃႈဢဝ်ၵုသူဝ်ႇမႃး မၼ်းၼမ်လူႇႁႂ်ႈပွၵ်ႈ ၵုသူဝ်ႇသမ်ႉမီး ၸဝ်ႈသင်ဝႃႈၵမ်းၼႆႉ ယႃႇၶိုၼ်းၼႃႇ ပီႈၼွင်ႉၵမ်းၼႆႉ သြႃႇၶဝ်ၵၢၼ်မိူဝ်းဢဝ်ယိူင်ႈ ပဵၼ်ဢၼ်ၼႆႉ ဢဝ်ၵႂႃႇဢမ်ႇဝႃႈဢဝ်လႃႈ သမ်ႉမႃးၼႆၵမ်းၼႆႉ ပႂ်ႉတူၺ်းယဝ်ႉၼႃႇ ၽိူဝ်ႇပႂ်ႉတူၺ်းယဝ်ႉ တၢၼ်ႇတၢႆတၢႆ တေတၢႆ တေတၢႆ မီးၸႂ်မႃး တေတၢႆ တေတၢႆ မီးၸႂ်မႃး ဢၵျွင်းဝၢင်းၸႂ်တိတ်း ငိုၼ်းၶမ်း ဢၵျွင်းဝၢင်းၸႂ်တိတ်း ၶူဝ်းၶွင်ဢုတ်ႉၸႃႇ တေတၢႆ တေတၢႆ ၶိုၼ်းမီးၸႂ်မႃး ၼၢၼ်းတၢႆၼႃႇ မၼ်း မႃးပူၼ်ႉၶမ်ႈၼႆႉ ပႂ်ႉတူၺ်းတေႃႇမိူင်းလႅင်းတၢႆ မႃးပူၼ်ႉတၢႆယဝ်ႉ သမ်ႉၶိုၼ်းမီးၸႂ်မႃး မၼ်းပဵၼ်ယူႇ ၸိူင်ႉၼႆဢႃႈ မၼ်းၸႂ်တိတ်း ၵေႃႉၼႆႉ ၵေႃႉၼႆႉ လူး ၵႂႃႇႁွင်ႉမႃးလူး ၵႂႃႇႁွင်ႉမႃးဢေႃႈ ၵေႃႉၼႆႉ ၵေႃႉၼႆႉ မႃးဢဝ်ၼႃႈ ငေႃးၶူဝ်ႁႂ်ႈၼႆၵမ်းလဵဝ်ဢေႃႈ ပႆတၢႆ သမ်ႉယူႇ ၶႄႉၸႂ်တိတ်း ၸႂ်တိတ်း ၵေႃႉၼႆႉ ၵေႃႉၼႆႉ ယူႇ ၵႂႃႇႁွင်ႉမႃးလႄႈ ၵႂႃႇႁွင်ႉမႃး ၵေႃႉၼႆႉ ၵေႃႉၼႆႉၵေႃႈ မႃးဢဝ်ၼႃႈ ငေႃးၶူဝ်ႁႂ်ႈ ပႆတၢႆ ပတ်ႉပတ်ႉႁိုဝ်ၵေႃႈ ဢမ်ႇတၢႆ ၵမ်းၼႆႉ ၵေႃႉလႂ် ၵႂႃႇႁွင်ႉၵူၼ်းမႃး ပေႃးတဵမ်သဵင်ႈၵေႃႈ ပႆတၢႆ သမ်ႉမီးၵူၼ်းထဝ်ႈၵူၼ်းၵႄႇ မႃးယူႇတၢင်းလင်ႁေဝႃႈ ထၢမ်မၼ်းတူၺ်းလႄႈ မၼ်းၸႂ်တိတ်းငိုၼ်းၶမ်း ဢုတ်ႉၸႃႇပိတ်ႉၸေးမၼ်း ၸိူဝ်းၼၼ်ႉယဝ်ႉ ဢဝ်မႃးဢၢပ်ႈပၼ်မၼ်းၼႆလူး ၸႂ်ႈဢိူဝ်ႈ တၢၼ်ႇတၢႆတၢႆၼႆႉ မၼ်းၸႂ်ႈမဵဝ်းပိူၼ်ႈ သမ်ႉမႃးၼႆ ၵမ်းၼႆႉ ပိူၼ်ႈႁွင်ႉထၢမ်တႄႉလူး ငိုၼ်းမႂ်းမီးလႂ် ပေႃးမႃးမွၵ်ႇပိူၼ်ႈ မႂ်းပဵၼ်ငူးလူင်ဢိူဝ်ႈ မႂ်းပဵၼ်ပိၵ်ႉတႃႇလူင်ဢိူဝ်ႈ။ မွၵ်ႇပိူၼ်ႈတေႃႈ ႁဝ်းတေဢဝ်မႃး ဢၢပ်ႈပၼ်မႂ်း တေဢဝ်မႆႈၸႂ်ႁဝ်းမႃးၵေႃႈ ၸိုဝ်ႈႁဝ်းတုၵ်ႉၶၵူၺ်း မွၵ်ႇပိူၼ်ႈတေႃႈ။ ၼႂ်းမိူဝ်ႈဢၼ်ၸီႉမႃး ၼိူဝ်ၶိူဝ်းၵေႃႈ ဝႆႉၶီႈမီးၼႂ်းတုမ်ႉတွၵ်ႇ ဢွၵ်ႇမႃးလီတူၺ်း မီးတႄႉဝႃႈ။ ၸီႉမႃး မီးၼႂ်းငိူပ်ႇၶၢင်ႈယဝ်ႉၼႆၵေႃႈ ဢွၵ်ႇမႃးမီးတႄႉဝႃႈ။ ၸီႉမႃး တၢင်းႁူဝ်ၽီၾႆး ၶီႈမီးတႄႉ ၽီၾႆးယဝ်ႉ ၶမ်းမႃးၵူၺ်း ဢွၵ်ႇမႃးမီးတႄႉဝႃႈ။ ၸီႉလူင်းတၢင်းၵႂႃႇ ၶီႈမီးတႄႉ ၵွင်ၽိုၼ်းဢုမ်ငိုၼ်းၵေႃႈ ဢွၵ်ႇမႃးမီးတႄႉဝႃႈ။ ၸီႉလူင်းၶဝ်ႈႁိူၼ်းၵႂႃႇ မီးၼႂ်းၵႄႈသၢတ်ႇၵႄႈၽႃယဝ်ႉၵေႃႈ ႁႃမႃးမီးမႃးတႄႉၵေႃႈၼႆ ဢဝ်မႃးၵွင်ဝႆႉၼမ်ၼႃႇလူး။ လႆႈမႃးမူတ်းယဝ်ႉၼႃႇ လႆႈမႃးမူတ်းယဝ်ႉဢႃႈ။ တၢင်းၵေႃႈလႆႈမႃး ႁူဝ်ၽီၾႆးၵေႃႈလႆႈမႃး ၼိူဝ်တုမ်ႉတွၵ်ႇဢွၵ်ႇမႃး ၼိူဝ်တုမ်ႉငိူပ်ႇၶၢင်ႈၵေႃႈလႆႈသေယဝ်ႉဢႃႈ။ ဢၼ်မႃးဝႆႉၼႂ်းထူင်ၼႆႉၵေႃႈ ဢွၵ်ႇမႃးမူတ်းယဝ်ႉ ၼႂ်းတိုၵ်းၶဝ်ႈသၢၼ် ၼႂ်းတဝ်ႈယဵၼ်ၶဝ်ႈပိူၵ်ႇၵေႃႈ ၼႂ်းတိုၵ်းၶဝ်ႈသၢၼ် ဢဝ်မႃးလႄႈ ၼႆႉ ဢၢပ်ႈပၼ်မႃး ပဵၼ်ၵွင်လူင်းဝႆႉ ၸဝ်ႈၵႃႈ ၸႂ်ႈ ဢဝ်မိုဝ်းဢၼ်ဝၢင်းၼိူဝ်ၵွင်ႁႄႉ ၼမ်ႉတႃၼႆႉ ၵူၼ်ႇတူၵ်း ၵူၼ်ႇတူၵ်းဝႆႉ ၸႂ်ႈ ယူႇလီလႄႈ ၸွင်ႇမီးၵေႃႉတေဝႃႈ၊ ထႅင်ႈမႃးလႄႈ ၸွင်ႇမီးၽႂ်ဝႃႈ၊ ၵိၼ်ၶဝ်ႈဝၢၼ်လႄႈ ၸႃႉလႄႈ မီးၽႂ်ဝႃႈ၊ ဢၼ်တေဝႃႈဝႃႈႁိုဝ် ၵႃႇလ ၵႃႇတၢင်းလီတၢင်းငၢမ်းဢိူဝ်ႈလႃႈ ၵႃႇလၼႃႇ ယႃႇမႆႈၸႂ်ယွၼ်ႉႁဝ်းလႃႈ၊ ၶိုဝ်းတေမႆႈၸႂ်မီးၼမ်ၼႃႇလူး၊ မၼ်းၵေႃႈၶူင်ၶႅၼ်းဝႆႉယဝ်ႉလႄႈ။ ႁဝ်းတေႁဵတ်းပၼ်မႂ်း တေႁႅၼ်းပၼ်မႂ်းၵႃႈ၊ ဢမ်ႇတၢႆဢမ်ႇယဵၼ်းလႆႈၵမ်းၼႆႉ။ မရၼထိုင်တူဝ်လူး ၸိုဝ်ႈပိူၼ်ႈၵမ်း ၼမ်ႉတႃလႆလူင်း လႆလူင်း ဢဝ်တၢႆတႄႉ ပေႃးတၢႆတႄႉၼႆႁွင်ႉ ပိူၼ်ႈၵေႃႈႁဵတ်းႁွတ်ႈပၼ် တေႃႇတေႃႇတၢၼ်ႇတၢၼ်ႇ ဢၼ်ႁဵတ်းလႄႈ ၸေႈလိူင်ဢွၼ်ႇတဵၵ်းၵႂၢမ်း ၸေႈသွမ်ႇဢွၼ်ႇတဵၵ်းၸုင်ၵျွင်းမႅင်းၼႆလႄႈ ၵူၼ်းႁႅင်းသၢမ်သီႇၵေႃႉ တူဝ်ႁၼ်ယွင်ႈယေႃႈယေႃႈပႅတ်ႈၼႂ်းပႃႇ ယဵဝ်ႈၽဵဝ်ႈသွႆး မီးသင်မႃး ပိူၼ်ႈဢဝ်မင်ႇၵလႃႇတြႃးမႃးၽတ်းႁိူၼ်းၼႆႉ ဢဝ်ၵူၼ်းၼွၼ်းလႅတ်းၼွၼ်း ၵူၼ်းႁတ်းၵူၼ်းႁၢၼ်မႃးၼွၼ်း ႁဵတ်းၵေႃႉယွင်ႈၼႃႇ ၸၢင်ႈၸႂ်ယႂ်ႇသင် ၶုၵ်းၸႂ်လႆႈမိူဝ်ႈ ပေႃးဢမ်ႇယင်းၵေႃႈ ဢမ်ႇမီးငိုၼ်း။ ဢူဝ်း မိတ်ႉသရိၼေႃႈ ၼႆႉၼေႃႈ ယၢင်ႈထိုင်ယဝ်ႉ ယၢင်ႈထိုင်ယဝ်ႉ ၵမ်းၼႆႉ မိတ်ႉသရိယ ၶွမ်ႇလီလီယၢင်ႈ တီႈဢၼ်ယၢင်ႈထိုင်ၼႆႉ ထိုင်ၵႃႈလႂ် ထိုင်တီႈဢၼ်မႃးၸႅၵ်ႇၵၼ် ပဵင်းၵၼ်ၵမ်းၼႆႉ ၵမ်းၵဝ်လုမ်းလႃးၼမ် ၵဝ်လႆႈၵီႈ မႂ်းလုမ်းလႃးၵီႈ မႂ်းလႆႈၼမ် ၼေႃႈ ပီႈၼွင်ႉၵၼ် ၸႅၵ်ႇၵၼ် ပဵင်းၵၼ် ၼႃႈပႃႈလုင်းၵၼ် ၸႅၵ်ႇၵၼ် ပဵင်းၵၼ် ဢမ်ႇၽဵင်ႇၵၼ်။ ၵမ်းၼႆႉ သူၺ်ႇမဵဝ်းပီႈၼွင်ႉၵၼ် ၸႅၵ်ႇၵၼ် ပဵင်းၵၼ် ၵူၼ်းလုမ်းလႃးၼမ် သမ်ႉလႆႈၵီႈ တေႃးသၢမ်ပီႈ သမ်ႉၸႂ်လမ် ၵူၼ်းလုမ်းလႃးၵီႈ သမ်ႉလႆႈၼမ် ၵူၼ်းၼၼ်ႉတႄႉ ဢမ်ႇၸႂ်လမ် ယုမ်ႇယၢႆႈ ၵဝ်ဢမ်ႇၵၢႆမႂ်း မႂ်းဢမ်ႇၵၢႆၵဝ် ၵမ်းၼႆႉ ယွၼ်ႉသင် ယွၼ်ႉငိုၼ်းၵူၼ်းတၢႆ ယႃႉပီႈၼွင်ႉပေႃးၽၢတ်ႇၵၼ် ယႃႉၸိူဝ်ႉၶိူဝ်းပေႃးၽၢတ်ႇၵၼ် ယႃႉၵူၼ်းပေႃးၸင်းၵၼ် ယွၼ်ႉငိုၼ်းၵူၼ်းတၢႆ ႁွင်ႉဝႃႈ မိတ်ႉသရိယ ၼေႃႈ။ သင်မီးငိုၼ်းၸၢၼ်ႈၼၼ်ႉ တေႁၵ်ႉၵၼ်ထူၼ်ႈၼႃႇ။ မၼ်းမီးငိုၼ်းၸၢၼ်ႈၼၼ်ႉမႃး ယႃႉလႄႈ ယႃႉပေႃးၸင်းၵၼ်ၼႃႇ။ ၵဝ်ဢမ်ႇၶိုၼ်ႈႁိူၼ်းမႂ်း မႂ်းဢမ်ႇၶိုၼ်ႈႁိူၼ်းၵဝ် ဢမ်ႇၶႂ်ႈဝၢင်းၵၼ် တႄႉ တီႈၶူဝ်းလႆႈပေႃးဢိူမ်ႈၵၼ်ၵေႃႈ တိုၼ်းတူၺ်းၸွမ်းႁိူၼ်းၵၼ်ၼႃႇ တိုၼ်းႁၼ်ၶူဝ်းလႆႈၵၼ်ၼႃႇ လႆႈယႃႉယဝ်ႉ ယႃႉယဝ်ႉ။ ၵွပ်ႈပိူဝ်ႈၼႆလႄႈ ၽႂ်မီးၵေႃႈဢမ်ႇၵျႃႉဝႃႈ ငိုၼ်းမိတ်ႉသရိယၼႆႉ ၵေႃႈလႆႈသတိလီငၢမ်းငၢမ်းဝႃႈ မိူဝ်ႈႁဝ်းပဵၼ်ၵူၼ်းၼႆႉ ၵိၼ်ၼမ်ၼမ် တၢႆမႃးမီးပႅၵ်ႉၵေႃႈယဝ်ႉ ပိူၼ်ႈဝႃႈ လူဝ်ႇ မိူဝ်ႈပဵၼ်ၵူၼ်းၵိၼ်ၼႃႇလႄႈ ပီႈၸဝ်ႈႁေလႃႈ မီးပႅၵ်ႉၵေႃႈဝႃႈၼႆ ပိူၼ်ႈပီႈၸဝ်ႈၸွမ်းႁဝ်း လူႇၼမ်လီ ၵိၼ်ၼမ်လီ သိုဝ်ႉၶူဝ်းၶွင်ၼိုင်ႈၼမ်လီ ႁဵတ်းသင်ၼမ်ၵေႃႈလီ ယႃႇပေႁႂ်ႈမီးမိတ်ႉသရိယၼမ်လႃႈ ၼႆဝႃႈ ၼႆႉပဵၼ်သတိတြႃးဝႃႈၼႆၼႃႇ ၸွင်ႇဝႃႈၵၼ်ၸူဝ်ႈၸႃႉယိၼ်းၼႆႉ ၵမ်းၼႆႉ ၼႆႉပဵၼ်ၵႂၢမ်းသွၼ်ဢွၼ်လီ မႄႈၸီႇမႃႉၼေႃႈ ၶႅပ်းၽေႃးၶၢဝ်သႂ် ၽႂ်မၼ်းလႆႈတွင်းတြႃးထမ်ႇမ ၵွႆးၵႃႈ ၽႂ်ၵေႃႉငိုၼ်းၸဵတ်းယိူင်ႈၼႆႉ ဢၼ်ဢမ်ႇလီမီးသေဢိတ်းၼၼ်ႉ ငိုၼ်းမိတ်ႉသရိယၼႆႉ ၽႂ်ၵေႃႉဢမ်ႇလႆႈၶျၢမ်းၶျႃႇတူဝ်ႁဝ်းၸႂ်ႁဝ်း ၽေႃးမႃးလႆႈၵိၼ်ၵေႃႈ ဢမ်ႇလႆႈၵိၼ်မိူၼ်ပိူၼ်ႈ၊ လႆႈၼိုင်ႈၵေႃႈ ဢမ်ႇလႆႈၼိုင်ႈမိူၼ်ပိူၼ်ႈယဝ်ႉ၊ လႆႈလူႇၵေႃႈ ဢမ်ႇလႆႈလူႇမိူၼ်ပိူၼ်ႈယဝ်ႉ၊ လွင်ႈလူႇၵေႃႈ ဢမ်ႇလႆႈလူႇမိူၼ်ပိူၼ်ႈတႄႉ ၼင်ႇဝႃႈ သီႇၸဝၼ်းၵႃႈယဝ်ႉ။ ၵွပ်ႈပိူဝ်ႈတၢႆငိုၼ်းမိတ်ႉသရိယၼႆႉ ယႃႉပီႈယႃႉၼွင်ႉ ယႃႉၸိူဝ်ႉၶိူဝ်း ယႃႉမီးသူၺ်ႇ ဢၼ်လႂ်သေၵေႃႈ ဢမ်ႇၶိုၼ်းမႃးႁၵ်ႉၵၼ်ထႅင်ႈၵႂႃႇယဝ်ႉ။ ၸင်ႇဝႃႈ ၽႂ်မီးၵေႃႈ သဵဝ်ႈၸႂ်ဢွၼ်ၵၼ် ၵိၼ်ၵိၼ်တၢၼ်းတၢၼ်း ဢၶၢၼ်းသိုဝ်ႉသေ ႁိူၼ်းၼႃႈယေး ပေႇၵွၼ်ႇၸွၼ်းမုင်းလႆႈ သုင်ၶိင်းႁဝ်းလႆႈၵိၼ်သဝ်းၸွင်ႇပျေႃႇ။ ၸွင်ႇဝႃႈ ငိုၼ်းမိတ်ႉသရိယၼႆႉ ၽႂ်မီးၵေႃႈ ဢမ်ႇလႆႈသၵ်ႉသႃႇတႄႉၼႃႇ ဝႃႈမဝ်ႇပျေႃႇႁၼ်တီႈမၼ်းသိုဝ်ႈ။ လွင်ႈၵိၼ်ၵေႃႈ ဢမ်ႇလႆႈၵိၼ်မိူၼ်ၼင်ႇပိူၼ်ႈယဝ်ႉ၊ လွင်ႈၼိုင်ႈၵေႃႈ ဢမ်ႇလႆႈၼိုင်ႈမိူၼ်ၼင်ႇပိူၼ်ႈ ၵပ်းၵၢႆႇလႃႇလႃႇ လွင်ႈဢလူႇၶႅၼ်းဝႆႉၵႆၵႆ ငိုၼ်းမိတ်ႉသရိယၼႆႉ မၼ်းၵႆႉဢဝ်ၵူၼ်းႁဝ်း တေၼႃႇမႃးလွင်ႈတေႃႇသၢမ် တွင်ႈတေႃႇသႃႇၽႅၵ်ႇပိူင်ႈၵၼ်ယဝ်ႉ။ တွင်းဝႃႈ ၵမ်းၼႆႉ ဝၼ်းၵၼ်တွင်းလႄႈ ဢလွင်ႈတၵ်းမႃးယဝ်ႉ။ ၽြႃးႁေႃးၼႄ ၸၢတ်ႈပၢၼ်သိုၼ်းၸဵမ်ၵဝ်ႇ ႁဝ်းတၵ်းထုၵ်ႇပျႃးထမ်ႇမၼုၵႃႇ ၸၢတ်ႈဢလွင်းမိူဝ်ႈၼင်ႇၼၼ်လႆႈ ၽဝ်ၽႂ်ၵေႃႈပေႃးတွင်း ၼင်ႇၼႆ ယင်းမီးမိူင်းၼိုင်ႈ ၸိုင်ႈၵၢင်တႆးသၢင်ႈ လမ်ႇမဝတီႇ ထႃႇၼေႇပျူဝ်ႉ ထႃႇၼေႇမဵဝ်းၸေး ၸုမ်းလၢႆၽဝ်ႇမိူင်းလူင်ယဝ်ႉ။ ပၢၼ်ဢၼ်ၶုၼ်လူင်မၢင်ႇၵျီး ၽုင်းဢမီးပဵၼ်ၸွမ် ဢၢႆႈႁွမ်သတၢင်းၼၼ်ႉ ၶၢင်းၵႅၼ်ႇႁူင်းမဝ်ငၢႆႈ ရႃႇမႃႇဝတီႇၼႆႉ ပဵၼ်ဢၼ်ၵႃႈယဵၼ်ၶျၢမ်းယေး ၽေးၵၢင်တၢႆ ၼႂ်းၸႂ်ဝၼ်းၶိုၼ်း သတၢင်ႇႁူင်ၵျၢၼ်ႇၼႃႇ။ ရႃႇမႃႇဝတီႇ ပိုၼ်းၸေးၵၢင်ႇ သယႃႇယိၼ်းမူၼ်းၸႂ်သိူဝ်း မိူင်းတႃႈႁိူဝ်းသိုၵ်းၼမ်ႉၼွင်း ၼႆႉဝႃႈ ၶႂ်ႈဢပုမ်ႇတြႃးလွင်ႈမၼ်းၵေႃႈ မႆႈတႄႉ။ မိူင်းႁၢင်ႈဢေႇၼႆ ပဵၼ်မိူင်းရႃႇမႃႇဝတီႇဝႃႈ မိူင်းၼၼ်ႉ။ မိူင်းရႃႇမႃႇဝတီႇၼႆႉ ဝၢၼ်ႈၵေႃႈႁိူင်း မိူင်းၵေႃႈသႂ် ၽႂ်ၵေႃႈၵျႃႉ ၶႂ်ႈၵႃႉသင်ၵႃႉ ၶႂ်ႈၶၢႆသင်ၶၢႆ တႃႇသုမ်းလၢႆတိုၼ်း မီးသေပွၵ်ႈသေၽဝ်ႇ။ မိူင်းၼၼ်ႉ ပိူၼ်ႈပေႃးဢမ်ႇလဵင်ႉ ၼိုင်ႈၶူဝ်းၵဝ်ႇ ဝၼ်းၶူဝ်းမႂ်ႇ တဵမ်လဵၵ်ႉတဵမ်ယႂ်ႇ ၵူၼ်းပၢင်ႇသိုဝ်ႈႁိုင် သၢင်ႈၼႃႈပၢင်ႇတႃသႂ် ယၵ်ႉတူၺ်းၵေႃႉလႂ်ၵေႃႈ ၵူၼ်းႁၢင်ႈၸႃႉ မီးပီးဢဝ်ပီးသင်ႇထုၵ်ႇ ယွမ်ဢဝ်ယွမ်ႁၢင်ႈႁၢၼ် ပီးၵေႃႈပီးၵိုင်ႇတၢၼ်ႇ ယွမ်ၵေႃႈယွမ် မီးၵႃႈတၢၼ်ႇ မီးၵႃႈၶၼ်ၶူဝ်း ၶူဝ်းပိူၼ်ႈၵေႃႈမေႃၼိုင်ႈ ၼိုင်ႈၵေႃႈၼိုင်ႈပဵင်းၶိုင်ႈသေၶႃႈ ပေႃးၼိုင်ႈလႆႈၵႂႃႇ ပေႃးၼူၵ်ႉၶမ်း ပေႃးၼူၵ်ႉၶမ်း ၼူၵ်ႉယုင်းၶမ်းတေလိၼ်ဝႃႈ ပေႃးၼိုင်ႈလႆႈတေပႆလိၼ် ပေႃးၼႆ ပေႃးၼူၵ်ႉယုင်းၶမ်းတေၵႃႈ ဢလူဝ်း ၼိုင်ႈတၢင်း ၼိုင်ႈလႆႈၵႂႃႇတၢင်းၼႃႈ ပိူၼ်ႈၵေႃႈလီတူၺ်း မႃးတၢင်းလင် ပိူၼ်ႈၵေႃႈလီယၵ်ႉ ၽႂ်ၼိုင်ႈၵွင်တိုၼ်းလီႁၵ်ႉ ၶူဝ်းမိူင်းၼၼ်ႉ လဝ်ႈၼႃႇမႆႈၶႃႈၼႃႇ ၼႂ်းမိူင်းရႃႇမႃႇဝတီႇၼၼ်ႉ ၶႃႈၼႃႇႁေး ၼႂ်းမိူင်းၼၼ်ႉႁေး ၵျႃႉၵူႈတၵ်ႉၵူႈတီႈဢႃႈ လင်ႁိူၼ်းၵူၼ်းလႆႈသပ်းဝႃႈ ၸပ်း ပိူၼ်ႈမီးလူတ်ႉမီးၵႃး မီးယၼ်ႇထႃႇႁိူဝ်းမိၼ် မိူဝ်ႈၵူႈပွၵ်ႈတႄႉ ပိူၼ်ႈၶီႇလေႃႉမႃႉဢေႈ ၶီႇမႃႉဢေႈ ၶီႇၸၢင်ႉဢေႈ ၵႃႈၼႆႉၵေႃႈ မိူင်းၼၼ်ႉတႄႉ ပိူၼ်ႈမိူင်းသိုဝ်ႈၸႂ် ၵႂႃႇတၢင်းလႂ်ၵေႃႈ မီးၸၼ် မီးလူၼ် မီးၸူၼ်မီးလၢၼ်ႇ မီးၵႅၵ်ႉမီးၵိၵ်ႉ မၼ်းမိူၼ်ပၢၼ်ႁဝ်း ၵၢပ်ႈႁဝ်းပၢၼ်ႁဝ်းၵေႃႈယဝ်ႉ မၼ်းတုၵ်ႉၶၶၢၼ်ၸႂ် ဢၼ်လႂ်ၵေႃႈ တဵမ်ၶူဝ်းတဵမ်လဵင်းၵႂႃႇၵမ်းလဵဝ်ဢႃႈ မၼ်းပျွင်းပျွင်းလႄႈလႄႈလၢႆလၢႆ မႄႈယိင်းၼိုင်ႈၶူဝ်းၵူၼ်းၸၢႆး ၵူၼ်းၸၢႆးၼိုင်ႈၶူဝ်းမႄႈယိင်း မၼ်းၸၢင်ႈႁႂ်ႈႁိုဝ် တဵမ်တူဝ်တဵမ်ၶိင်းႁဝ်း ဢဝ်ယူႇယၢပ်ႇၵိၼ်ၵိၼ် ၵေႃႈယူႇယၢပ်ႇၵိၼ်ယၢပ်ႇၵႂႃႇတဵၵ်းတဵၵ်း ဢၼ်ၼၼ်ႉၵေႃႈ မၼ်းလူႇၵပ်းၶၢၼ်ၸႂ် မိူဝ်ႈၵူႈပွၵ်ႈတႄႉ ဝၢၼ်ႈၵေႃႈႁိူင်း မိူင်းၵေႃႈလူင် ပိူၼ်ႈၵေႃႈၼိုင်ႈၵူၼ်းႁူင်ႇ သိူဝ်ႈယႂ်ႇ ၵျႃႉၼႃႇ ၵၢပ်ႈႁဝ်းမိူဝ်ႈလဵဝ်ၼႆႉတႄႉ ပႆႇဝႃႈသင်လူးၵွၼ်ႇၼႃႇ ၵမ်းမႃးမၢင်သိုဝ်ႉၵိၼ်ဝႃႈ ၵမ်းမၢင်ၵူၼ်းၵိၼ်ဝႃႈ ၵေႃႈယႃႇၵွႆႈၶႂ်ႈၵိၼ် တီႈတုၵ်ႉၶၼႆႉ တုၵ်ႉၶၼႆႉ ၵူႈပွၵ်ႈတႄႉ မၼ်းပျေႃႇၼႃႇ ဢၼ်လႂ်ၵေႃႈ မၼ်းပျေႃႇမူၼ်ႈသိူဝ်းၼူ ၶူၼ်ႁူဝ်ၵေႃႈ ပိူၼ်ႈၵႅတ်ႇ ပေႃးၽႅတ်ႇသမ်ႉ ပေႃးလူင်းၽႅဝ်သူၼ်တိၼ် ပိူၼ်ႈႁဵတ်းၶဝ်ႈႁဵတ်းၼႃးၵေႃႈ ပေႃးၵိၼ်တိုၼ်း ၶွၼ်ႇယုပ်ႈ ၶွၼ်ႇယွမ်း ဢၼ်လႂ်ၵေႃႈ မၼ်းလီၸွမ်း တင်းၵႃႇယႁၢင်ႈၶၼ်ႇထႃႇ တူၺ်းၵႂႃႇ ဢၼ်လႂ်ၵေႃႈ မၼ်းလီမူၼ်ႈလီသိူဝ်း။ မိူဝ်ႈလဵဝ်ၼႆႉ ၵွႆးမၼ်းၸၢင်ႈဝႃႈ ၵူၼ်းႁဝ်းၼႆႉ ၵူၼ်းလူင်ယဵၼ်းပဵၼ်လုၵ်ႈဢွၼ်ႇ လုၵ်ႈဢွၼ်ႇသမ်ႉယဵၼ်းပဵၼ်ၵူၼ်းလူင် မၼ်းပျွင်းပျွင်းလႄႈလႄႈ လႄႈမၼ်းၵႂႃႇၶၢၼ်ၸႂ် ၶိုဝ်းဝႃႈ ၵူၼ်းလူင်ယဵၼ်းပဵၼ်လုၵ်ႈဢွၼ်ႇၼႃႇ ပေႃးလႆႈၶိုၼ်ႈၸိုင် မိူၼ်ၸိုင်ၸွၵ်းႁူဝ် ၵူၼ်းထဝ်ႈသမ်ႉမီး မႃးႁူၼ်ပႅတ်ႈ သမ်ႉမႃးသုၵ်ႉသၵ်ႉ ၸၵ်းမူႇႁူဝ်တႅပ်းဢၼ်တိုဝ်းႁေ ယဵၼ်းပဵၼ်လုၵ်ႈဢွၼ်ႇပႅတ်ႈ ၵႄႈလုၵ်ႈဢွၼ်ႇ သမ်ႉယဵၼ်းပဵၼ်ၵူၼ်းလူင် မၢင် မွၵ်ႇႁူဝ်ယႂ်ႇ မွၵ်ႇႁူဝ်လူင် တႄႉတႄႉတိူဝ်ႉတိူဝ်ႉ ၶူၼ်ပုင်းထုၵ်ႇယုၵ်ႉ ဢူဝ်း ပိၼ်ႇၵၼ်ယဝ်ႉဢႃႈ ပိၼ်ႇၵၼ်ယဝ်ႉဢႃႈ မိူင်းၶိတ်းၵူၼ်ႈပႅတ်ႈယဝ်ႉဢႃႈ ၸႂ်ႈႁိုဝ် တေတၵႃႇမႃႉၶဝ် သမ်ႉမႃးႁၢင်ႈၶိူင်ႈဢေႃႈ မိူဝ်ႈၵူႈပွၵ်ႈပိူၼ်ႈၶတ်းၵႅင်ႈ ပၵ်းမၢတ်ႇႁူဝ်ၶမ်း မိူဝ်ႈလဵဝ်ၼႆႉ သမ်ႉမႃးႁၢမ်းပၢႆ မႃးဝၢင်းမၢတ်ႇၺၢပ်ႈ ၺၢပ်ႈႁႂ်ႈ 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 ၺၢပ်ႈတိၵ်းတိၵ်း ၺၢပ်ႈၵႃႈႁူဝ်မႄႈယိင်းၵႃႈ သမ်ႉမႃးၺၢပ်ႈႁွင်ႈၺၢပ်ႈႁႃႉ ၺၢပ်ႈၵႂႃႇၺၢပ်ႈပႆ ၺၢပ်ႈၵၼ် ၺၢပ်ႈၵိၼ် ၺၢပ်ႈယမ်ႉ မၢင်ပွၵ်ႈ သမ်ႉပႆႇတၼ်းလႆႈၵိၼ်ၺၢပ်ႈၵႂႃႇ ၺၢပ်ႈၵႂႃႇလူး တီႈၼႆႈ ၺၢပ်ႈၸႂ် ၺၢပ်ႈၶေႃး သမ်ႉပေႃးဢမ်ႇၸၢင်ႈႁဵတ်းႁိုဝ် ၵူႈပွၵ်ႈတႄႉ ဢူဝ်း ၵျေႃႇၼႅၼ်ႈ ၵျေႃႇၼႅၼ်ႈ ၸႃႉဝႃႈၸႃႉယဝ်ႉ ယူဝ်ႉ ၶဝ်မီးၵူၼ်းတုၵ်ႉၶ ၵူၼ်းတုၵ်ႉၶ ႁိူၼ်းၼိုင်ႈမႆႈ ၵူၼ်းတုၵ်ႉၶဝႃႈ ၸိုဝ်ႈၶိင်းတုၵ်ႉၶၼၼ်ႉ ႁွင်ႉဝႃႈႁိုဝ်ဢႃႈၼႆ ၶိင်းမႆႉၵွၵ်ႇဝႃႈ။ ၸိုဝ်ႈမေးမၼ်းၼၼ်ႉ ၼၢႆးမႆႉၶမ်းဝႃႈ။ ၶႃသမ်ႉယူႇတၢင်းႁွင်ႇဝဵင်းဝႃႈ။ ၶိင်းမႆႉၵွၵ်ႇၶႃ ၼၢႆးမႆႉၶမ်းၼၼ်ႉ ၶိင်းလႄႈဝႃႈ ၶိင်းမႆႉၵွၵ်ႇ ၼၢႆးမႆႉၶမ်းလႃႈ။ ၵွပ်ႈပိူဝ်ႈႁိူၼ်းၶႃၼၼ်ႉ မၼ်းၸမ်မႆႉၶမ်းမႆႉၵွၵ်ႇ။ ၶွင်မၼ်းလဵဝ် ၵူၼ်းၽၢၼ်ဝၢင်း ႁိူၼ်းၸမ်မၼ်းလႄႈ ပိူၼ်ႈႁွင်ႉၸိုဝ်ႈဢၼ်ၼၼ်ႉၼေႃႈ။ ၸမ်မၢၵ်ႇၵႅင်းၵေႃႈ ၶိင်းမၢၵ်ႇၵႅင်းဝႃႈ၊ ၸမ်မၢၵ်ႇဢူဝ်း ၶိင်းမၢၵ်ႇဢူဝ်း၊ ၸမ်မၢၵ်ႇလၢင်း ၶိင်းမၢၵ်ႇလၢင်း၊ ၸမ်မၢၵ်ႇမူင်ႈ ၶိင်းမၢၵ်ႇမူင်ႈဝႃႈ။ ၵႃႈၼႆႉ ၸမ်မႆႉၵွၵ်ႇမႆႉၶမ်းဝႃႈ ၶိင်းမႆႉၵွၵ်ႇၵႃႈၼႆႉ မႆႉၶမ်းမိူဝ်ႈၼႆႉ ယဝ်ႉမူတ်း။ ၶိင်းမႆႉၵွၵ်ႇၵေႃႈယူႇတၢင်းႁွင်ႇဝဵင်း၊ ၼၢႆးမႆႉၵွၵ်ႇၵေႃႈယူႇတၢင်း ၼၢႆးမႆႉၶမ်းယူႇတၢင်းႁွင်ႇဝဵင်း၊ ယူႇလူၺ်ႈၵၼ် ၵိၼ်လူၺ်ႈၵၼ် ၵႃႈၵႃႈ သမ်ႇၽႃႇသၵွင်ႈ ဢလွင်း တေလူင်းမႃးတႄႇပဵၼ်လုၵ်ႈၼၢႆးမႆႉၶမ်း ဢႃႈ ၵမ်းၼႆႉ တေလူင်းမႃးတႄႇပဵၼ်လုၵ်ႈၼၢႆးမႆႉၶမ်း။ သၢၼ်သၢင်ႇဢၼ်ပဵၼ်ၶုၼ်လီ သၵွင်ႈဢလွင်း မၢင်ႇသႃႇၵႃႇယၢၼ်ႇ လိုမ်းမႃး သီလူင်းဢမႃး ၽႃႇတူၵ်းၸိုဝ်ႈမိူင်းလူင်လမ်မႃး ၵွႆးၵႃႈ မႃးတႄႇပဵၼ်လုၵ်ႈၼၢႆးထဝ်ႈ တုၵ်ႉၵတႃႇႁူဝ်ဝဵင်း မႃးတႄႇပဵၼ်လုၵ်ႈၼၢႆးမႆႉၶမ်း တႄႉၼႃႇဝႃႈ သီႇၸႃႇဝၼ်းၵႃႈ ၵွပ်ႈပိူဝ်ႈဢလွင်းလၢၼ်ယၢၼ် သေၶူဝ်းၶီႈၵႅၼ်ႇလူင်းမႃးတႄႇတၢင်းၼၼ်ႉယဝ်ႉ။ ႁႃႉ ၵမ်းၼၼ်ႉ ၼၢႆးမႆႉၶမ်း ၼွၼ်းၽၼ်ၼၼ်ႉ လိူၼ်တူၵ်းၶဝ်ပူမႃးၼႆႉ မိူင်းလႅင်းမႃးလၢတ်ႈထိုင် ၶိင်းမႆႉၵွၵ်ႇၵမ်းၼႆႉ ၶိင်းမႆႉၵွၵ်ႇဢႃႈ ယဝ်ႉ ၼၢႆးမႆႉၶမ်း ၵမ်းပဵၼ်လူလႄႈႁွင်ႉႁႃႁဝ်း ၶိင်းမႆႉၵေႃႇ ႁဝ်းဢွၵ်ႇၸႂ်ဢွၵ်ႇၶေႃးႁႃၵိၼ်တႄႉ မိူဝ်ႈၼႆႉ ၶမ်ႈဝႃးၼွၼ်းၽၼ်ၶႃးၼႃႇ သူၶႂ်ႈႁူႉ။ ၽၼ်ၶႃးၼႆႉႁင် ၽၼ်လိူဝ်ၼႆႉ မႃးတူၺ်း။ ၼၢႆးဢိူၺ်း သူမႃးတူၺ်းလူး။ ယင်းဢႃႈ။ မူႇလွၵ်ႇၵၼ်မႃး။ ဢၼ်သူဝႃႈၼႃႇ ၼႃႇၵႆႇသူပႅတ်ႉႁဝ်းႁိုဝ်။ ဢႃႈ ယင်းပႅတ်ႉယူႇ။ ၼၼ်ႉဝႃႈ သူဝႃႈလိူဝ်တူၵ်း ၼၼ်ႉၼႆႉၼႃႇ။ သူဝႃႈလိူဝ်တူၵ်း ပုမ်သူၼၼ်ႉၼႆႉ မီးၼၼ်ႉၼေႃႈ။ သူတီႈႁဝ်းၽၼ်ႁိုဝ် သူၵေႃႈ ယူႇယင်းလူင်လူင်လၢင်လၢင်ၼႃႇ ၵၼ်ႁွင်ႉဢဝ်မႃးဝႃႈ။ ၶွင်သူဝႃႈ ၽၼ်လိူဝ်တူၵ်း ပုမ်သူၼႆႉလူး။ ယဝ်ႉၽၼ်တူၵ်းဝႃႈ မၼ်းၵႂႃႇပဵၼ်ဢႃႈ သူဝႃႈ။ ပေႃးၽၼ်ၼၼ်ႉ လိူဝ်တူၵ်းၼႆႉ ပိူၼ်ႈဝႃႈ ၵႆႉမႃးၼႃႇ သူၶႂ်ႈႁူႉ။ ၵႆႉမႃးၵေႃႈမႃးၼႆႉ ၸၢင်ႈဝႃႈႁိုဝ်လႃႇ။ ၼိဝ်ႉၼၢင်းယိင်းၼႆႉ မႃးၼႆႉ မၼ်းၵေႃႈလွတ်ႈလႆႈ သူၵေႃႈၸႂ်ႈ ၽူႈတူၵ်းလူႇလွႆ မႃးၵွႆၵႆႇႁူၺ်ႇ ပေႃးမီးၵူၼ်းၼွၼ်းလူၺ်ႈၵၼ် ၸၢင်ႈမႃးၵေႃႈ ၸၢင်ႈမႃးၼႃႇ။ ၸႂ်ႈယဝ်ႉ ၸႂ်ႈယဝ်ႉ သူမၢင်။ ႁူႉၼႃႇ ဢဝ်ၼၢၼ်းဝႆႉၶမ်ႈမၢၼ်ႈ ပႆတႄႉၵမ်းၼႆႉ။ ဢဝ်မၢၼ်ႈမႃး ပုမ်ယႂ်ႇၵႂ်ႈပိုဝ်မႃး ၼၢင်းၼင်ပုမ်ၼၢႆး လိုမ်းမႃးထိုဝ်ထိုဝ် လိုမ်းမႃးတိုၵ်းတိုၵ်း ၽိူၵ်ႇမႃးတဵၼ်းတဵၼ်း ဢဵၼ်ၶွင်တူဝ်မႃး ဝႅပ်ႇဝႅပ်ႇမႃး ၸူမ်းၵေႃႈၶဝ်ႈၽဝ်ႇမႃး ၸၢႆးဢိူၺ်း 7 လိူၼ် 8 လိူၼ် ယဵပ်ႇၶဝ်ႈ 9 လိူၼ်ထိုင်မႃးၼႆၵေႃႈ ၸၢႆးဢိူၺ်းၼႆႉ ယူႇၵႂႃႇၵိၼ်ၵႂႃႇ တႃႇလႆႈ 10 လိူၼ်ၼႆႉ ၵိူတ်ႇဢွၵ်ႇမႃး ပဵၼ်ၵူၼ်းၸၢႆးဢွၼ်ႇႁၢင်ႈလီတႄႉယဝ်ႉ။ ပေႃးဝႃႈၵိူတ်ႇမႃးပဵၼ်ၵူၼ်းၸၢႆးဢွၼ်ႇႁၢင်ႈလီ သီၶျႃႇယဝ်ႉၵမ်းၼႆႉ တွင်ႈလႆႈမႃးတၢင်ႇၸိုဝ်ႈဝႃႈႁိုဝ်လႃႇ ၼႆဝႆႉ။ ၵွပ်ႈပိူဝ်ႈၽၼ်ၼၼ်ႉ လိူၼ်တူၵ်းမႃး သႂ်ႇၼႂ်းပုမ် ၼၢႆးမႆႉၶမ်းလႄႈ ၶႃၽူဝ်မေးပိင်ႇၺႃႇ သရသ မီးသင်ၵေႃႈ ၵွပ်ႈပိူဝ်ႈၵႆႉယိၼ်းပိူၼ်ႈဝႃႈ လိူၼ်ၼႆႉပဵၼ်ၸၼ်ႇတႃႇၼႆ ၶႃၸင်ႇမႃးတၢင်ႇသၼ်ၸိုဝ်ႈလုၵ်ႈၸၢႆးၶႃဝႃႈ ၸၼ်ႇတႃႇဝရႃႉ ဝႃႈမႃးႁေး။ မိူၼ်ၸိုဝ်ႈၵူၼ်းမိူဝ်ႈလဵဝ်ဝႆႉၵေႃႈ ပေႃးဝႃႈ ၸၼ်ႇတႃႇဝရႃႉ ၸၼ်ႇတႃႇဝရီႇဝႃႈ ၸိုဝ်ႈလုၵ်ႈၸၢႆးၶႃၵေႃႈ ယႂ်ႇမႃး ယႂ်ႇမႃးၵမ်းၼႆႉ ပေႃးယၢမ်းမိူဝ်ႈႁွင်ႉႁႆႈၼႆႉၵေႃႈ ၼၢႆးဢဝ်သုပ်ႇဢဝ်ၼူမ် ဢဝ်ႁၵ်ႉဢဝ်ဝွၼ်းဢဝ်ၼွၼ်း ၵႃႈၼႂ်းဢူႈဝႃႈ ၼွၼ်းၼွၼ်း သႅင်မွၼ်းလုၵ်ႈၸၢႆးမႅင်းဢိူၺ်း ၶႄႇၸႃႇ လပ်းလႄႈမႄႈ လပ်းလႄႈမႄႈ လုၵ်ႈၸၢႆးႁၵ်ႉၸၼ်ႇတႃႇ ၶမ်းပီႈ ၶမ်းမႄႈလီပႅင်း လပ်းတႃ လပ်းတႃ ၶမ်းဝႃႇလၵႅၼ်ႇၸဝ်ႈ လႄႈၵႅၼ်ႇမွႆႈလႆႈထႃႈၸွၼ်ႈၸွၼ်ႈ ၸၼ်ႇတႃႇဝရႃႉ လုၵ်ႈၸၢႆးမႅင်းဢိူၺ်း လပ်းလီလီလီလႄႈ သႅင်သီမွၼ်းၵၢင် ငႃးၽၢင်သႂ်ၼုမ်ႇ တွၼ်ႈၸွၼ်ႈလုၵ်ႈမႄႈဢိူၺ်းၸဝ်ႈ လုၵ်ႈလႄႈ လပ်းလႄႈ ၸၼ်ႇတႃႇဝရႃႉ လုၵ်ႈၸၢႆးၶမ်းမႅင်းဢိူၺ်း လုၵ်ႈၸၢႆးဢွၼ်ႇၶႃၵေႃႈ ယႂ်ႇမႃး ယႂ်ႇမႃးတီႈၵမ်းၼႆႉလႄႈ မႃး 10 ၶူပ်ႇပီပၢႆမႃး လႅတ်းလႅတ်းသႅဝ်းသႅဝ်း 2 ၶူပ်ႇ 3 ပီ 4 ၶူပ်ႇ 5 ပီမႃးၵမ်းၼႆႉ ၵျႃႉၵမ်းၼႆႉ ႁၢင်ႈလီၽၢင်ၸွႆးမႃး ပေႃးၼႆၵေႃႈ 6 ၶူပ်ႇ 7 ပီမႃး ၵႂႃႇပွႆးၸွမ်းမႄႈၸွမ်းပေႃႈ ပေႃးထိုင်မႃး 9 ၶူပ်ႇ 10 ပီမႃးယဝ်ႉ ၵမ်းၼႆႉ သမ်ႉမႃးဝိၼ်ႇဝၢႆႇၵၢႆႇၸၢပ်ႈထႅင်ႈ သထေးလူင်ၵၢင်ဝဵင်း ၵူၺ်းၵႃႈၼႃႇ သထေးလူင်ၵၢင်ဝဵင်းၼၼ်ႉ ၶႃၽူဝ်မေးသမ်ႉႁၵ်ႉၵၼ်ပႅင်းၵၼ် မိူဝ်ႈယၢမ်းၼၼ်ႉ ၼၢႆးသထေးသမ်ႉၽၼ်ၼၼ်ႉ ၼွၼ်းလႆႈပၵ်းမွၵ်ႇမူဢႃႈ မႆႈ ပေႃးၽၼ်လႆႈပၵ်းမွၵ်ႇမူယဝ်ႉ ပေႃးၼႆၵေႃႈ ၽိူဝ်ႇမိူင်းလႅင်းမႆႈ ၼၢႆးသထေးလၢတ်ႈထိုင်ၽူဝ်ဢႃႈ ၸီႉသထေးဢႃႈ ၶမ်ႈဝႃးၽၼ်ၼၼ်ႉလႆႈပၵ်းမွၵ်ႇမူသူ တူမ်ႈပဝ်ႇၼၢႆးၼႆႉ ပေႃးပဵၼ်ဢၼ်တူမ်ႈပဝ်ႇဢႃႈ တူမ်ႈပဝ်ႇပဵၼ်ႁိုဝ်ဝႆႉ မၢၼ်ႈ တူမ်ႈပဝ်ႇၼႆႉမၢၼ်ႈၼေႃႈ မၢၼ်ႈ ၽၼ်ပၵ်းမွၵ်ႇမူ တူမ်ႈပဝ်ႇသူၶႂ်ႈႁူႉ တေပဵၼ်မဵဝ်းဢၢင်ႈသူဝႃႈ မဵဝ်းၵူၼ်းၼႆႉ ၵိူတ်ႇဢွၵ်ႇမႃး သူၵေႃႈ တူမ်ႈပဝ်ႇမႃး တေမီးသင်ဢႃႈ။ ဢေႃႈ ဝႃႈၼႆလႄႈ ၼၢႆးၵေႃႈ ႁိုင်ၼၢၼ်းၼၢၼ်း ဢဝ်မၢၼ်ႈတႄႉ ပေႃးမၢၼ်ႈမႃးလႄႈ တင်း 10 လိူၼ် ၵိူတ်ႇဢွၵ်ႇမႃး ၵမ်းၼႆႉ ႁၢင်ႈလီၼႃႇ ႁၢင်ႈလီၼႃႇ။ ၵွပ်ႈပိူဝ်ႈ ၼၢႆးသထေးၵၢင်ဝဵင်းၼၼ်ႉ လႆႈၽၼ်လႆႈပၵ်းမွၵ်ႇမူလႄႈ ၸွင်ႇမီးလုၵ်ႈယိင်းဢွၼ်ႇၵေႃႉ တွင်ႇတၢင်ႇၸိုဝ်ႈဝႃႈ ၼႃးမူဝ်ပတုင်ႇမႃႇ ဝႃႈၸိုဝ်ႈမၼ်းၵေႃႈ ၼႃးမူဝ်ပတုင်ႇမႃႇ သေၶႃႈတွၼ်းၶျုၵ်ႈယဝ်ႉ လုၵ်ႈၼၢႆးသထေးလႃႈ ယူႇသင်ၵၢင်ဝဵင်း ဝႆႉဢဝ်ၼၢင်းၵေႃႈ ၵွႆဢလဝ်း ငႃႈဝၼ်းၶိုၼ်းၼႃႇ ပီပၢၼ်ႁႃငၢၼ်း သုတ်းဢတွၼ်း တႃႇသဝၼ်ၵဵင်းၵဵင်း ၸၢင်ႈထူၼ်ႈမႃး ၼၢင်းၵေႃႈ ယႂ်ႇမႃး ယႂ်ႇမႃးၵမ်းၼႆႉ ယႂ်ႇမႃး 2 ၶူပ်ႇ 3 ပီၵေႃႈ ပေႃးၼၢင်းယႂ်ႇၵူဝ်ၼၢင်းၶိုၼ်းဢလွင်းလူး ယႂ်ႇမႃး 4 ၶူပ်ႇ 5 ပီၵေႃႈ 6 ၶူပ်ႇ 7 ပီ 8 ပီ ယဵပ်ႇၶဝ်ႈ 9 ပီ ထိုင် 10 ပီလႆႈမႃး ပေႃးဝႃႈၼၢင်းၼႆႉလႆႈ 10 ပီ ဢလွင်းလႆႈ 11 ယဝ်ႉၼႃႇ။ ပေႃးၼႆ ၵမ်းၼႆႉ ဢလွင်းၼၼ်ႉ သမ်ႉၵႆႉၵႂႃႇၸွမ်းၶိင်းမႆႉၵွၵ်ႇၼၼ်ႉ ၵႆႉၵႂႃႇၶၢႆမွၵ်ႇၶၢႆတွင် တီႈႁိူၼ်းသထေးလူင်ဢႃႈ ၵမ်းၼႆႉ ၵႆႉၵႂႃႇၸွမ်း ၵေႃႈဢသၢၵ်ႈ ဢၸဝ်ႈဢလွင်း 11 ၼႆႉ မေႃပႃးၵိၼ်တွင်ဢဝ်လူး ပႃးဢဝ်တွင် ၵႆႉၵႂႃႇၶၢႆ ၵႆႉၵႂႃႇၶၢႆၼႃႇ။ ၵမ်းၼႆႉ ၶိင်းသထေးၼႆႉ သမ်ႉမီးၵူၼ်းလိုမ်းဝူဝ်းဢဝ်ၵႂၢႆးၼႆႉၼႃႇ။ ၵမ်းၼႆႉ လုၵ်ႈၸၢႆးသမ်ႉ မီးလုၵ်ႈယိင်းဝႆႉၼႃႇ သမ်ႉတေႁွင်ႉဢဝ်ၶိင်းမႆႉၵွၵ်ႇမႃးဝႃႈမႆႈ ႁိူၺ်း ၶိင်းၼႆႉ ဢေႃႈ။ မႂ်းလူး။ ဢေႃႈ လုၵ်ႈၽႂ်ၼႆႉ။ ဢေႃႈ လုၵ်ႈၶႃႈႁႃႉ၊ လုၵ်ႈၶႃႈၶဝ်ႁႃႉ။ ဢေႃႈ ၶၢႆႁဝ်းႁိုဝ်။ ဢေႃႈ ဢမ်ႇၶၢႆၶႃႈ။ သူမီးသင်ႁိုဝ်။ ဢမ်ႇမီးသင်ၶႃႈ။ မီးသင်ၶၢႆလႄႈ လုၵ်ႈသူၼႆႉ။ ဢေႃႈ ဢမ်ႇၶၢႆလႆႈၶႃႈယဝ်ႉၸဝ်ႈ။ ယွၼ်းၵႃႈႁိုဝ်။ ၵႃႈႁိုဝ်ၵေႃႈ ဢမ်ႇၸၢင်ႈယွၼ်းၶႃႈ၊ မၼ်းၸႂ်ႈလုၵ်ႈၶႃႈတူင်ႇ၊ မၼ်းၸႂ်ႈလုၵ်ႈတႄႉတႄႉၶႃႈ။ ၸႂ်ႈလုၵ်ႈတႄႉ ပဵၼ်လုၵ်ႈၽႂ်လႃႇ။ လုၵ်ႈၼၢႆးမႆႉၶမ်းၶႃႈ၊ ပဵၼ်လုၵ်ႈၼၢႆးမႆႉၶမ်းၶႃႈ။ ၼၢႆးမႆႉၶမ်းၼႆႉ မၼ်းပဵၼ်ၽူဝ်ပဵၼ်ၽႂ်ဢႃႈ။ ပဵၼ်ၶႃႈ။ ၸိုဝ်ႈဝႃႈ ဢမ်ႇၸႂ်ႈလုၵ်ႈမႂ်းဢႃႈ။ မၼ်းၸႂ်ႈလုၵ်ႈၶႃႈလႄႈ ၶႃႈဢမ်ႇမၢၼ်ႇႁႃႉဢွင်ႇ။ ၵိူတ်ႇၵေႃႈ ဢမ်ႇၸႂ်ႈၶႃႈၵိူတ်ႇ၊ မၢၼ်ႇၸႂ်ႈၶႃႈမၢၼ်ႇ။ ဢၼ်ၵိူတ်ႇ ဢၼ်ပဵၼ်မႄႈတႄႉတႄႉတႄႉ ပဵၼ်ၼၢႆးမႆႉၶမ်းၶႃႈ။ ၵဝ်ၶႃႈတႄႉ ပဵၼ်ၵူၼ်းလုမ်းလႃး ၵိူတ်ႇမႃးလႄႈ လုမ်းလႃးတူဝ်ယႂ်ႇၵူၺ်းၶႃႈ။ ဢၼ်ၵိူတ်ႇမႃးၽၢၼ်ယၢပ်ႇတႄႉ ပဵၼ်ၼၢႆးမႆႉၶမ်းၶႃႈ။ ၼၼ်ႉပဵၼ်မႄႈတႄႉတႄႉၶႃႈ။ ၵဝ်ၶႃႈၼႆႉ ဢူႈၼႆႉ ၶႂ်ႈႁွင်ႉၵေႃႈႁွင်ႉ ႁွင်ႉၶႃႈ ဝႃႈဢမ်ႇၸႂ်ႈ။ ပေႃးလုမ်းလႃးၼႆႉၵေႃႈ ပေႃးၸႂ်ႈၶႃႈ။ ၵဝ်ၶႃႈလုမ်းလႃး ၵူဝ်ပဵၼ်ၵူဝ်ၼၢဝ်ဝႆႉၶႃႈလူင်။ ၵေႃႈယႃႇၵႂႃႇ ပေႃးမႃးၽုၵ်ႈ မွၵ်ႇၼၢႆးမႆႉၶမ်းမႃးၼႃႇ ႁဝ်းသထေးလူင် ၶႂ်ႈလႆႈလုၵ်ႈလဵင်ႉ ၶႂ်ႈလႆႈလုၵ်ႈဢွၼ်ႇၼႆႉ လုၵ်ႈမူၼ်းလမ်းၵႂၢႆးမႃး။ ဢေႃႈ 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 ဢမ်ႇလႆႈ မိူဝ်ႈၽုၵ်ႈမႃး ၽွင်းမီးမိူင်း ၼႆၼႆ မိူဝ်ႈဝႃး သထေးလူင် ထၢမ်သိုဝ်ႉလုၵ်ႈဢွၼ်ႇႁႃးဝႃႈ သူၶႂ်ႈႁူႉ ဝႆႉၵႃႈယွၼ်းၵႃႈႁိုဝ်ႁႃး ၵႃႈၶႂ်ႈယွၼ်းမႃးမႂ်းၼႆဝႃႈ။ သူၵေႃႈလႆႈဢႃႈ ပဵၼ်ၵူၼ်းဢႃႈ ၶၢႆလုၵ်ႈၸၢႆးၵူၼ်းငိူဝ်ႈႁႂ်ႈမႃး။ ဢမ်ႇၶၢႆ သထေးသမ်ႉၶႂ်ႈလႆႈ ၵႃႈမိူဝ်းလႄႈ ဢမ်ႇၶၢႆၵေႃႈ မိူဝ်းလၢတ်ႈလႆႈသူ ၵေႃႈဢမ်ႇပေႃးမေႃလၢတ်ႈသူၶႂ်ႈႁူႉ။ မေႃၵဝ် မေႃ မေႃၵေႃႈမိူဝ်းလႄႈ ပတ်ႉဢွၵ်ႇမႃး ၼၢႆးမႆႉၶမ်းၽႅဝ်မႃးယဝ်ႉ။ ယိင်းမႆႉၵွၵ်ႇၵေႃႈမႃး လုၵ်ႈႁၢၼ်ၵေႃႈမႃး ပဵၼ်လုၵ်ႈသူ ပဵၼ်လုၵ်ႈသူဢေႈ ပႃႈ။ ဢေႃႈ ၸႂ်ႈၶႃႈဢေႃႈ လုၵ်ႈၶႃႈၶဝ်တႄႉတႄႉၶႃႈဢေႃႈ။ ဢူႈပဵၼ်ၽႂ်လႃႇ။ ဢူႈတႄႉပဵၼ်ၶိင်းမႆႉၵွၵ်ႇၵေႃႉၼႆႉၶႃႈၼႆႉ။ မိူဝ်ႈဝႃးဝႃႈ ဢမ်ႇၸႂ်ႈလုၵ်ႈတႄႉတႄႉမၼ်းဝႃႈ။ မၼ်းၵိူတ်ႇၶႃႈလႄႈ မၼ်းၸႂ်ႈတႄႉတႄႉၶႃႈၼႃႈ။ ပႃႈၵေႃႈမၼ်းပႃႈၶႃႈလူး ၶွင်မၼ်းပဵၼ်လုၵ်ႈတူၺ်းလုၵ်ႈလွမ်ၼႆႉ လုၵ်ႈလုမ်းလႃးဝႆႉၶႃႈ။ ၶႃႈၵိူတ်ႇမႃးလႄႈ ၵိူတ်ႇၼႂ်းၶႃႈတႄႉတႄႉၶႃႈဢေႃႈ။ ဢၼ်ပေႃႈလႄႈပေႃႈလုမ်းလႃးဝႆႉၶႃႈဢေႃႈ။ သူလႆႈသမ်ႉမၼ်းၼႆဢေႈ ႁဝ်းၼႆႉပေႃးၵိူတ်ႇမႃး ၼႂ်းႁဝ်းၼႆႉ ႁဝ်းဝႃႈပဵၼ်လုၵ်ႈႁဝ်း ၵေႃႈယႃႇၶၢႆဢႃႈမေႃႈ။ ဢမ်ႇၶၢႆၶႃႈ။ ဢမ်ႇၶၢႆၼႆ ဝႆႉႁၢင်ႈၵႃႈႁိူၼ်း။ ဢေႃႈ ဝႆႉၸႂ်ႉၵိၼ်ႁႅင်းမၼ်းၶႃႈဢေႃႈ။ လုၵ်ႈဢွၼ်ႇၼၼ်ႉ ၸႂ်ႉၵိၼ်ႁႅင်းမေႃႈ ဝႆႉၵႃႈယႂ်ႇၼၼ်ႉလႄႈ။ မိူဝ်ႈလဵဝ်ၼႆႉ လုၵ်ႈၸၢႆးသူၼႆႉ ဢဝ်မႃးလဵင်ႉဝူဝ်းလဵင်ႉၵႂၢႆးႁဝ်း ၶဝ်ႈၽၵ်း ဝၼ်းတႃႇ မႃးဢဝ်တီႈႁဝ်းၼႆႉ မိူဝ်းၵိၼ်ၼႃႇ ပုၼ်ႈၶိူဝ်း လုၵ်ႈသူၼႆႉ ယူႇလူၺ်ႈႁဝ်းႁေ ၶၢႆတႄႉဢမ်ႇၸႂ်ႈ။ ဢၼ်ၼႆႉ ၸွင်ႇသူတေပဵၼ်လႆႈ။ ၼၼ်ႉတႄႉ ဢမ်ႇပဵၼ်ၶႃႈ။ ပေႃးဝႃႈလႆႈၵိၼ်ၶဝ်ႈၵႃႈလၢင်းဝၼ်း လုၵ်ႈၸၢႆးႁဝ်း ဝၼ်းတႃႇတႃႇၼႆၵေႃႈ ၸူမ်းၶႃႈယဝ်ႉ။ တႃႇၶဝ်ႈၶမ်ႈၶႃႈ တေမႃးဢဝ်ၵႃႈၼႆႉမိူဝ်းၵိၼ်။ တႃႇၶဝ်ႈၼႂ်တႄႉ ႁဝ်းတေႁႃႁင်းၵူၺ်းၶႃႈ။ လုၵ်ႈသူတႄႉ ယူႇၼႂ်းၼႃႈ တေဢမ်ႇလႆႈမိူဝ်းယဝ်ႉ။ ဢေႃႈ ဢေႃႈ ဢမ်ႇပဵၼ်ၶႃႈ။ ၼႆႉဢမ်ႇၸႂ်ႈၶၢႆၶႃႈၼေႃႈ။ ဢမ်ႇၶၢႆၵူၺ်း လႆႈယူႇ။ ဝႃႈလႄႈ ၼႆႉ လုၵ်ႈၶႃႈၼၼ်ႉ ၸိုဝ်ႈဝႃႈႁိုဝ်။ ဢေႃႈ ၸၼ်တႃႇဝႃႇလႃႉၶႃႈဝႃႈ ၸိုဝ်ႈမၼ်း။ လီယဝ်ႉၼႃႇ မၼ်းၵေႃႈ ၸႂ်ႈၵႃႈႁိုဝ် ဝႃႈၼႆလႄႈ ၼၢႆးသထေးၵႂႃႇၶီႈ သထေးၵေႃႈ ၵဵပ်းဢဝ်လွတ်ႈၵေႃႈလႆႈ သႂ်ႇပၼ် ၼိုင်ႈပၼ်သိုဝ်ႈမႂ်ႇ ၶူဝ်းလီပၼ်မၼ်းၼႆႉ ငၢမ်းငၢမ်းငၢမ်းလႆႈ လႄႈ ႁဵတ်းၵူၼ်းလမ်းဝူဝ်းလမ်းၵႂၢႆးၵမ်းၼႆႉ ဢသၢၵ်ႈၸဝ်ႈလႆႈ 12 ဢေႃႈ 11 မႃးထိုင် သွင် 12 မႃးတႅၼ်းတမ်းၵမ်းၼႆႉ မၼ်းၸဝ်ႈလမ်းဝူဝ်းလမ်းၵႂၢႆးၵေႃႈ ၵျႃႉၼင်ႇၵဝ်ႇၵမ်းဝႆႉ ႁေး ဢူဝ်း လႅတ်းလႅတ်းသႅဝ်းသႅဝ်းၼင်ႇၵဝ်ႇ ဝူဝ်းၵေႃႈ 500 ၵႂၢႆးၵေႃႈ 500 မႃႉၵေႃႈ 500 လူင် 1500 ၼႆတႄႉ ၵႂႃႇလိုပ်ႈၵႂႃႇ လိုပ်ႈၵႂႃႇႁေ လိုပ်ႈမႃးႁေ လိုပ်ႈၵႂႃႇႁေ လိုပ်ႈမႃး ၵၢင်ၼႂ်လိုပ်ႈၵႂႃႇ ၵၢင်ဝၼ်းတူၵ်းလိုပ်ႈမႃး တူင်ႈၵေႃႈဢမ်ႇႁၢႆ တူင်ႈၵေႃႈဢမ်ႇတူၵ်းလုၵ်း တူင်ႈၵေႃႈဢမ်ႇတူၵ်းႁူဝ် တူင်ႈၵေႃႈဢမ်ႇၶမ်ဢူင် ပဵၼ်ၽုင်ၵႂႃႇ ပဵၼ်ၽုင်မႃး ဢမ်ႇလႆႈၶဝ်ႈၼႃး ဢမ်ႇလႆႈၶဝ်ႈသူၼ် ၵႃႈပဵၵ်ႉၶႂ်ႈၽူၼ် ၵႃႈပဵၵ်ႉၶႂ်ႈလႅတ်ႇ ၵႅတ်ႇၵေႃႈလႅတ်ႇ တိၼ်ၵေႃႈမဝ် မိုဝ်းၵေႃႈဝႆး ပႆၵေႃႈၸႃႉ မႃႉၵေႃႈဢမ်ႇပိၵ်ႉ ဝူဝ်းၵေႃႈဢမ်ႇထူၺ်း ၵႂၢႆးၵေႃႈဢမ်ႇတေႃး ဢမ်ႇလႆႈမေႃႁင် လိုပ်ႈၵႂႃႇ လိုပ်ႈမႃး လိုပ်ႈမႃး လိုပ်ႈၵႂႃႇ ဝႆးၵေႃႈဝႆးၼႃႇ ၸႃႉၵေႃႈၸႃႉၼႃႇ ဢဝ်ဝႆႉ ယႂ်ႇမႃး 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 13 ယႂ်ႇမႃး ယႂ်ႇမႃး 14 ယႂ်ႇမႃး ယႂ်ႇမႃး 15 ယႂ်ႇမႃး ယႂ်ႇမႃး 16 ယႂ်ႇမႃး 17 ယႂ်ႇမႃး 18 ၵူၺ်းၵႃႈ ၵၢင်ၸႂ်တႄႉ ဢွၵ်ႇၼွၵ်ႈ ၸွၵ်ႇ ဢွၵ်ႇ ဢွၵ်ႇ ၵၢင်ၸႂ်တႄႉ ဢွၵ်ႇၼွၵ်ႈဢႃႈ။ ၼေႃႈ ၼႂ်းမၢၵ်ႇဢွၵ်ႇဢေႃတႄႉ ၶႂ်ႈၸွႆးၸပ်းဢႃႈ။ ၵူၺ်းၵႃႈ သူပ်းတႄႉ ဢမ်ႇႁတ်းလၢတ်ႈ ၸႂ်တႄႉဝႃႈ ၸင်ႇလႆႈႁဵတ်းလုၵ်ႈၶူၺ်သထေးၵူၺ်း။ ၵွပ်ႈပိူဝ်ႈ ၼၢင်းမူဝ်ပတုင်ႇမႃႇၼႆႉ ႁၢင်ႈလီၼႃႇလူး လဝ်ႈၼႃႇလူး။ မၼ်းၵေႃႈလၢတ်ႈတေႃႇၼၢင်းမူဝ်ပတုင်ႇမႃႇဝႃႈ မႄႈလဵင်ႉႁဝ်း မႄႈလဵင်ႉႁဝ်း မႃးၼႆၵေႃႈ မႄႈလဵင်ႉဢွၼ်ႇဝႃႈ မႄႈလဵင်ႉလူင်ဝႃႈ ႁဵတ်းၼႆၵၼ်ၼေႃႈ။ မႄႈလဵင်ႉဢွၼ်ႇ မႄႈလဵင်ႉလူင်ၼႆဝႃႈ။ ၵူၺ်းၵႃႈ ၼၢင်းဢႆႈၵမ်း ဢသၢၵ်ႈလႆႈ 17 မႃး။ ၼၢင်းဢႆႈ သမႆတူၺ်းမၼ်းၼႆႉ မႃးယူႇလူၺ်ႈၶဝ် တႄႇမိူဝ်ႈဢသၢၵ်ႈလႆႈ 11 ပီ တေႃႇ 18 ၼႆႉ လႆႈ 7 ပီ ဢမ်ႇၸႂ်ႈႁိုဝ်။ လႆႈ 7 ပီ ဝူဝ်းၵေႃႈလီ ၵႂၢႆးၵေႃႈၵျႃႉ မႃႉၵေႃႈထူၼ်ႈ ၼေႃႈ၊ တူဝ်လႂ်ၵေႃႈၽႄႈ တၢၼ်ႇပဵၼ်တူဝ်မႄႈၼႆႉ ၵိူတ်ႇတိၵ်းတိၵ်း၊ ဢၼ်တူဝ်ပေႃႈၼႆႉၵေႃႈ ဢမ်ႇၵိူတ်ႇၵေႃႈ။ တူဝ်လႂ်ၵေႃႈပီး တူဝ်လႂ်ၵေႃႈယႂ်ႇ တူဝ်လႂ်ၵေႃႈသုင်၊ ၵႃႈၶမ်ဢူင်ႈတၢႆ မီးတူဝ်၊ ၵႃႈတူၵ်းၶူဝ်ၶႃႁၵ်း မီးပေႃႈမႄႈ၊ ၽႄႈၵေႃႈၽႄႈ ၵိူတ်ႇၵေႃႈၵိူတ်ႇ။ ၼၢင်းၼႆႉဝႃႈ ဢူဝ်း ၼႆဝႃႈ ပီႈၸၼ်ႇတဝႃႇရၼႆႉ ၵၢမ်ႇယႂ်ႇမုၼ်ယႂ်ႇတႄႉယဝ်ႉ၊ လဵင်ႉဢုၵ်ႉၸႃႇပိတ်ႉၸေးၵေႃႈ ၽႄႈတႄႉယဝ်ႉ။ သင်ၸိူဝ်ႉဝႃႈ ပေႃႈမႄႈႁဝ်း ၵမ်ထၢမ်တႄႉ တွင်ႇၼၢင်းၶႂ်ႈလႆႈၽူဝ် ၶႂ်ႈလႆႈယူႇၶႃႈ။ ပေႃးဝႃႈ ၶႂ်ႈလႆႈၽႂ်ပေႃးလႆႈတႄႉ ၵၢင်ၸႂ်တႄႉ ၶႂ်ႈဢဝ်ပီႈၸၼ်ႇတဝႃႇရၼႆႉ ႁဵတ်းလုၵ်ႈၶူၺ်သထေးၵူၺ်းဢႃႈ။ ၼႆႉ ၵၢင်ၸႂ်ၼၢင်းၼႆႉ ဝူၼ်ႉၸပ်းၸိူင်ႉၼႆ။ ပေႃးပိူၼ်ႈထၢမ်တႄႉ တေဢဝ်ၵေႃႉၼႆႉဢႃႈ။ ပေႃးပိူၼ်ႈထၢမ်တႄႉ ဢမ်ႇၸႂ်ႈ၊ ပေႃးဢူႈမႄႈဢမ်ႇၵမ်ထၢမ်တႄႉ ဢမ်ႇႁတ်းလၢတ်ႈၵေႃႈလူး။ ၶႂ်ႈလႆႈယူႇ မီးယူႇၼႂ်းၸႂ် ဢမ်ႇတၼ်း ဢမ်ႇႁတ်းမွၵ်ႇၽႂ်ၼၼ်ႉၼႃႇ။ မၼ်းၵေႃႈ သမ်ႉၵႂႃႇသိုဝ်ႉတႃမႃး သိုဝ်ႉတိၼ်ပၼ်ၵိၼ် ၸွင်ႇၵိၼ်ပၼ်ယမ်ႉ ၸွင်ႇယမ်ႉ။ ႁဵတ်းၼႆ ၵမ်းၼႆႉ မၼ်းၵေႃႈ သမ်ႉယူဝ်းယူဝ်းတၢၼ်းတၢၼ်းၵေႃႈ ၶူမ်ႈမႃး ၼၢႆးသထေး ၶိင်းသထေးၶႃႈ ၵႂႃႇပွႆး မီးၶႃၵွႆးၼႆၵေႃႈ ဢမ်ႇၵႃးလွၵ်ႇၵႃႈမႄႈ ဢမ်ႇႁႄႉႁႄႉႁေႃႈႁေႃႈ။ မီးၶႃသွင်ၵေႃႉၵွႆးၵေႃႈၼႆ မိူၼ်ၼင်ႇပီႈၼင်ႇၼွင်ႉၵၼ်ၼၼ်ႉယဝ်ႉလႄႈ ၼၢင်းႁွင်ႉဝႃႈပီႈၼႆ မၼ်းၵေႃႈ ပီႈဢိူၺ်း ပီႈ ၵႂၢမ်းၵူၼ်းၼႆႉတႄႉ ပိူၼ်ႈႁွင်ႉၵၼ်ပီႈ ပိူၼ်ႈႁွင်ႉၵၼ်ၼွင်ႉဢိူၺ်းၶႃႈယဝ်ႉ။ ယႃႇပေဝႃႈမႄႈလဵင်ႉၶႃႈ ဢၼ်ၼႆႉတႄႉ ႁဝ်းၶႃႈၵေႃႈပဵၼ်ၵူၼ်းဢွၼ်ႇၵွႆး ယၢႆပိူၼ်ႈၶႃႈ။ သမ်ႉဝႃႈၶႃႈပဵၼ်မႄႈလဵင်ႉ ဢၼ်ဝႃႈၼႆႉ ယႃႇပေဝႃႈၵမ်း။ ပီႈယိူၼ်ႉဝႃႈၼွင်ႉၵေႃႈ ဢမ်ႇပဵၼ်သင်၊ ပိူၼ်ႈပီႈႁဝ်းၶဝ် ယိူၼ်ႉဝႃႈဢီႇဝႃႈၼၢင်းၵေႃႈ ဢမ်ႇပဵၼ်သင်ၶႃႈ။ ၶႃႈတေႁွင်ႉပီႈႁဝ်းဝႃႈပီႈဢိူဝ်ႈ ဢၼ်ၼႆႉ ပီႈတၢၼ်ႇပီႈ ၼွင်ႉတၢၼ်ႇၼွင်ႉ ႁွင်ႉၵၼ်ၵမ်းပိူၼ်ႈမီးယူႇၶႃႈ။ ပေႃးဝႃႈမႄႈလဵင်ႉၼႆႉ မၼ်းၵႄႇယၢဝ်းၶၢဝ်းႁိုင်ယဝ်ႉၶႃႈယဝ်ႉ။ လႆႈၸႂ်ႁိုဝ်ၶႃႈ။ ပီႈၵေႃႈဝႆႉၸႂ်ႁွင်ႉဝႃႈၼွင်ႉဢႃႈၼႆ။ ၵူဝ်ၽိတ်းၵၢမ်ႇၽိတ်းဝုၼ် ၼၢင်းသထေး ယူႇလႄႈဝႃႈ ႁွင်ႉၶႂ်ႈဝႃႈမႄႈလဵင်ႉဢွၼ်ႇ ယႃႇပေဝႃႈၵမ်းၶႃႈ။ ဢၼ်ၼႆႉ ၵူဝ်ဢသၢၵ်ႈႁဝ်းၶႃႈ တူဝ်ပႆႇယႂ်ႇ ဢသၢၵ်ႈဢဝ်ထဝ်ႈပႅတ်ႈၼႆ မၼ်းပဵၼ် ပေႃးမႄႈလဵင်ႉၼႆ ၶႃႈၵူဝ်ၼႅတ်ႈထဝ်ႈၵႂႃႇၼႆဝႃႈ။ မၼ်းၵေႃႈ ပေႃးမႄႈလဵင်ႉတႄႉၵေႃႈမႆႈ ၼၢင်းသထေး ၼၢင်းသထေးဝႃႈၼႆၵေႃႈ ဢၼ်ၵဝ်ႇႁေ ႁဵတ်းလႄႈ ပေႃးဝႃႈ ဢူႈမႄႈၶဝ် မီးႁိူၼ်းၵေႃႈ မၼ်းဢမ်ႇၵလိၵ်ႉၵလွၵ်ႉၵၼ် ဢမ်ႇသွၵ်ႈၸွၵ်ႉသွၵ်ႈၸိင်ႇသင် ယူႇၵႂႃႇၽဵင်ႇၽဵင်ႇ ၵႂႃႇသိုဝ်ႈသိုဝ်ႈ မႃးသိုဝ်ႈသိုဝ်ႈ။ ယဝ်ႉ ၼၢင်းမူႇပတုင်ႇမႃႇၼႆႉ ဢၼ်ၶႂ်ႈလႆႈမၼ်းၼႃႇၼႆႉ သမ်ႉမီးလုၵ်ႈဢမၢတ်ႈ လုၵ်ႈဢမၢတ်ႈၼႆႉတႄႉ ဢမ်ႇၸၢင်ႈဝႃႈယဝ်ႉဢႃႈ။ ၵူၺ်းၵႃႈ လုၵ်ႈဢမၢတ်ႈၼႆႉ သမ်ႉႁၢင်ႈလီ၊ ၵူၺ်းၵႃႈ သမ်ႉပဵၼ်လုၵ်ႈၶုၼ်။ ယႂ်ႇၵေႃႈ ယႂ်ႇလီႁၵ်ႉ၊ ယႂ်ႇပီးမိူၼ်မၢၵ်ႇပၵ်း မူၼ်းတူႈလုမ်ႈ ၶူဝ်ပေႃးသုမ်ႉၸိၵိ ၶူဝ်ပေႃးသုမ်ႉၸိၵိ။ ယႂ်ႇႁူဝ် ယႂ်ႇတူဝ် တူဝ်တႄႉ ယႂ်ႇႁူဝ်သမ်ႉလဵၵ်ႉ။ ယႂ်ႇမီးဢႁိၵ်ႈဢႁၢၼ်၊ ယႂ်ႇမီးဢတႃႇၼၽူဝ်း၊ ယႂ်ႇၵေႃႈ ယႂ်ႇပႄႉသိုဝ်ႈပႄႉၶူဝ်းလႄႈ။ ပေႃးၵႂႃႇၸွမ်းတၢင်းမိူၼ်ပဵတ်းလႅတ်ႈ ဢုၼ်ႇဢၼ် ဢုၼ်ႇဢၼ် မၼ်းၶႂ်ႈလႆႈၼၢင်းမူႇပတုင်ႇမႃႇၼႃႇ၊ ပဵၼ်ဢမၢတ်ႈလူင်လူး၊ ပဵၼ်လုၵ်ႈဢမၢတ်ႈလူင်ၼႃႇ၊ ဢမၢတ်ႈၼႆႉ ၵမ်ႇတၢၼ်ႇၼႆႉ ပဵၼ်ဢမၢတ်ႈလူင်တႄႉတႄႉ။ ၵေႃႈဝႃႈ ၶႂ်ႈမႃးလဵၼ်ႈၵူႈၶမ်ႈၵေႃႈ ၵူၺ်းၵႃႈၼၢင်းၼႆႉတႄႉ ဢမ်ႇၸိူၵ်ႈမၼ်း ဢမ်ႇၸိူၵ်ႈမၼ်းၼႆႉ မႄႈၶဝ်သမ်ႉမေႃပဝ်ႇႁူပဝ်ႇတႃ။ ၼၢင်းဢိူၺ်း မႄႈၼႆႉ ပိူၼ်ႈမႃးလၢတ်ႈတေႃႇႁဝ်းၵေႃႈ ႁဝ်းလၢတ်ႈတေႃႇပိူၼ်ႈ၊ ပိူၼ်ႈမႃးၵဝ်းႁဝ်းၵေႃႈ ႁဝ်းလူဝ်ႇၵဝ်းပိူၼ်ႈ။ သူပ်းလႄႈပၢၵ်ႇ မၢၵ်ႇလႄႈၵိူဝ် ဝၢဝ်ႇလႄႈသၢဝ် လၢဝ်လႄႈၽႃႉ မဵဝ်းဢမ်ႇၶၢမ်ႇယႃႇၵၼ်လႆႈ ဢမ်ႇၶႂ်ႈလႆႈသေဢိတ်းၼႆၵေႃႈ ႁဝ်းယႃႇပေၽိတ်းပိူၼ်ႈ၊ ယႃႇပေပၢႆႈလပ်းပၢႆႈၼွၼ်းပႅတ်ႈပိူၼ်ႈ။ ၶဵင်ႇၼႃႈမႃးတႃ ယိူၼ်ႉလၢတ်ႈယိူၼ်ႉၸႃ မႄႈ မၼ်းၸပ်းသႂ်ႇတႅၵ်ႈ မၼ်းလဵၵ်ႉသႂ်ႇငူးလူင် ၸဵင်ႉငူးလူင် မႄႈဝႃႈ။ တွင်ႇၶႄႈလႅၼ်မႃးၸူး ၸဵင်ႉမတ်းမိၼ်ၸႂ် ပေႃးဢမ်ႇယိၼ်းႁၵ်ႉၼႆၵေႃႈ ဢုပ်ႇတေႃႇတေႃႇတၢၼ်ႇတၢၼ်ႇၼႆလႄႈ ပေႃးလၢတ်ႈသိုဝ်ႈ ပေႃးလၢတ်ႈၵူတ်ႉတႄႉၼႆၵေႃႈ ႁဝ်းလူဝ်ႇဢဝ်သိုဝ်ႈတၢၼ်ႇတၢၼ်ႇ။ ဢၼ်ၼႆႉၵေႃႈ ပၼ်ၺၢၼ်ႇမႂ်း လုၵ်ႈဢိူၺ်း။ ၵဝ်တူၺ်းလုၵ်ႈဢမၢတ်ႈၼႆႉ ႁၢင်ႈၶႂ်ႈလၢတ်ႈတေႃႇမႂ်း ၶႂ်ႈလႆႈမႂ်းတိၵ်းတိၵ်း မႂ်းၼႆဝႃႈ။ မႄႈဢိူၺ်း မႄႈ လုၵ်ႈၸဝ်ႈဢမၢတ်ႈၼႆႉ ၶႃႈဢမ်ႇၶႂ်ႈလၢတ်ႈတေႃႇမၼ်း မၼ်းႁၢင်ႈၸႃႉၼႃႇ မႄႈဢိူၺ်း။ ႁၢင်ႈၸႃႉၵေႃႈ ပိူၼ်ႈမီးဢႃႇၼႃႇဢယႃႇလူး မႄႈဝႃႈ၊ ပိူၼ်ႈမီးဢေႃးၸႃႇလူး။ မိူင်းလူင်လမ်ႇမဝတ်ႉတီႇၼႆႉ ပဵၼ်ၶႃပေႃႈလုၵ်ႈၵူၺ်း ဢၼ်ဢုပ်ႉၶျုၵ်ႈမၼ်း လိူဝ်ၼၼ်ႉ မီးၸဝ်ႈႁေႃၶမ်းၵူၺ်း မႄႈ ၸၢႆးဢိူၺ်း မူႇဢိူၺ်း။ ၵႂၢမ်းထူၼ်ႈပိူၼ်ႈဝႃႈ ဢမ်ႇႁၵ်ႉၵေႃႈယိူၼ်ႉဢဝ် ဢမ်ႇမၵ်ႉၵေႃႈတေလႆႈယိူၼ်ႉၵိၼ်ယူႇ ပေႃးလွႆးလွႆးတႄႉမႂ်းဝႃႈ မႄႈၶဝ်ဝႃႈၼႆ။ ဢမ်ႇဢဝ်မႄႈဢိူၺ်း လုၵ်ႈယိင်းတိုၼ်းၶႂ်ႈလႆႈ လုၵ်ႈယိင်းတိုၼ်းၶႂ်ႈဢဝ်ဢႃႈ။ လုၵ်ႈၸိင်းဢမၢတ်ႈလူင်ၼႆႉ တိုၼ်းၶႂ်ႈလၢတ်ႈတေႃႇမၼ်းဢႃႈ ၵၢင်ၶမ်ႈမႃးမိူဝ်းလူး ႁၢင်ႈၶိူင်ႈငၢမ်းသဵင် သွၵ်ႈၵိၼ် သွၵ်ႈမိူဝ်ႈၵူႈပွၵ်ႈ ပိူၼ်ႈၸိုဝ်ႈတိုဝ်းသွၵ်ႈၵိၼ်ၸေႃႇၸိၼ်ႇၼႃႇ ဢၼ်သွၵ်ႈၵိၼ်ၸေႃႇၸိၼ်ႇၼႃႇ ဢၼ်သွၵ်ႈၵိၼ်ဢူတ်ႇၵိၼ်ၼၼ်ႉၼႃႇ ပိူၼ်ႈတိုဝ်းမိူဝ်း ၵႃႈသဵင်သွၵ်ႈၵိၼ် မိူဝ်းဢဝ် ၶိုၼ်ႈမႃးဢဝ်လူး ၼၢင်းၵေႃႈ တင်ႈတိင်ႇၼမ်ႉလဵင်ႉဝႆႉပၼ်ၼႆလႄႈ မႄႈၶဝ်ၵေႃႈ ပႆႇၼွၼ်း ဢူႈၶဝ်ၵေႃႈ ပႆႇၼွၼ်းၵေႃႈၼေႃႈ ဢိူဝ်ႈ မႃး ႁႂ်ႈ ၸဝ်ႈလၢၼ်ၶုၼ် ပႆႇမႃးၶမ်ႈ မိူဝ်ႈၼႆႉ မႃးလိုဝ်ႈဢေႈ။ မၼ်းသူတၢၼ်းၼႃႇ။ မိူဝ်ႈၸဝ်ႉၼႆႉ ၵၢၼ်ယဝ်ႉ မၼ်းၸၢင်ႈလူင်းႁိူၼ်းၼႃႇ။ မိူဝ်ႈၼႆႉ ၶႃႈၵႂႃႇလုမ်းမၼ်းၼၼ်ႉ မႃးၶမ်ႈၼႆႉၼႃႇၼႆႉ။ ၵႂႃႇလုမ်းၵေႃႈ မႃးၶမ်ႈ မႃးႁိူၼ်းၼၼ်ႉ ၵိၼ်ၶဝ်ႈယဝ်ႉႁႃႉ။ မိူဝ်ႈၵႆႈၶဝ်ႈလဝ်ႈ ၶႃႈယင်းပႆႇၶဝ်ႈႁိူၼ်းၶႃႈၼႃႇ။ ဢေႃႈ ႁဵတ်းၼႆၼႃႇ။ ဢၢႆႈတုၵ်ႉၵတႃႇတႄႉ ၼွၼ်းဢဝ်ၵႃႈသေ တုၵ်ႉၼွၵ်ႈၸိူင်ႉၼၼ်ၼႆႉ။ ၼွၼ်းဢဝ်တၢင်းပဵၼ် ၽႃႈဝႆႉယွၵ်ႇဢွၼ်ႇၼႆလႄႈၼေႃႈ။ တူၺ်းပိူၼ်ႈဝႆႉယဝ်ႉၼႃႇ။ ၸႂ်ႈ။ ၵိၼ်ၶဝ်ႈ ႁႃၶဝ်ႈၵိၼ်ယဝ်ႉႁႃႉၼေႃႈ။ ဢိူဝ်ႈ ၵိၼ်ယဝ်ႉ။ ဢေႈ ၼွင်ႉႁဝ်းၶဝ်လႄႈ ၵိၼ်ယဝ်ႉ။ ဢေႃႈ ၵိၼ်ယဝ်ႉၶႃႈ ပီႈၶုၼ်။ ဢႃႈ လီဢႃႈ ၵိၼ်ၽႃႉဢႃႈ။ ဢေႃႈ ဢူဝ်း ၵိၼ်ၵေႃႈၵိၼ်ဢႃႈ လူးဢၼ်ၵွႆးၶႃႈ။ ဢေႃႈ လီ မေႃႈလဵဝ်ၵၼ်ၼႃႇသႄႈ။ ပီႈဢမၢတ်ႈၵေႃႈ ၵိၼ်ဢႃႈလူးဢေႃႈ မႃးဢေႃႈ။ ၸူမ်းၶႂ်ႈဢဝ် ပီႈဢမၢတ်ႈဢိူၺ်း ဢူႈၵဝ်ႇၶိုၼ်း။ ၼွင်ႉၵေႃႈ ယိင်ႈၵတ်းၼႃႇ ယွၼ်းဢၶႂၢင်ႉပီႈဢမၢတ်ႈႁဝ်းၶႃႈ မိူဝ်းၼွၼ်းၶႃႈၼေႃႈ။ လႆႈဢေႃႈ ၶႂ်ႈၼွၼ်းၵေႃႈလႆႈဢေႃႈ။ လႄႈ ႁဵတ်းၼႆလႄႈ ၼၢင်းယွၼ်းဢၶႂၢင်ႉႁႂ်ႈမိူဝ်းၼွၼ်းၼႆႉ ဝႃႈ မၼ်းၸႂ်ႈၶႃႈလႆႈၼႃႇ ႁိုင်ၼႃႇၼႆႉ ၸႂ်ႈဢူႈၶဝ်မႃးထၢမ်တႄႉၵမ်းၼႆႉ ဝႃႈ ဢူႈၼႆႉဝႃႈၼေႃႈ မိူဝ်းထၢမ်ပၢၼ်လုၵ်ႈ သထေးၵမ်းၶႃႈ ၵမ်းၼႆႉ ၶိင်းဢဝ်မႃးလူင်းမႃး ၶမ်ႈၵမ်းၼႆႉ ၶိုၼ်ႈမႃးဢေႃႈ။ ဢေႃႈ ၶဝ်ႈမႃးလႄႈ ၶဝ်ႈမႃးလႄႈ လူဝ်ႇ ယၢမ်ႈလူဝ်ႇ ယၢမ်ႈယွၼ်းလုၵ်ႈဢွၼ်ႇႁေ ၶမ်ႈၼႆႉ။ ဢေႃႈ လုၵ်ႈဢွၼ်ႇႁိုဝ်ၶႃႈ။ ဢိူဝ်ႈ မႄႈၶႅၼ်ႇမႅတ်ႉတႃႇ တီႈၼႃႈမေႃပတုင်မႃးဝႃႈ သထေးၶဝ်တေဝႃႈႁိုဝ်လႃႇဢေႈ။ ၶဝ်ဢမၢတ်ႈလူင်ၵေႃႈ လူဝ်ႇၸိဝ်းမႃး လူဝ်ႇၸိဝ်း လႆႈၸိဝ်းမႃးၵေႃႈ လူဝ်ႇၸိဝ်းမိူဝ်းၼႆ။ ဢိူဝ်ႈ ႁဝ်းၶႃႈတေဢဝ်ဢီႇၼၢင်းဝႃႈ ဢိူဝ်ႈ ၵမ်းမၼ်း ပေႃးလႃႇ လုၵ်ႈယိင်း ဢၼ်ၼႆႉတႄႉ ၵူႈသူထိုင်ထိုင် ယင်းဢမ်ႇႁူႉၶႃႈလူး။ ဢၼ်ပီႈဢမၢတ်ႈတႄႉ ႁူႉၵူၼ်းႁၢင်ႈလီႁၢင်ႈလဝ်ၶႃႈယဝ်ႉ။ ဢၼ်ၶႃႈၶဝ်တႄႉ ၵူၼ်းႁၢင်ႈၸႃႉႁၢင်ႈၸႃႉ ၵွႆးၵႃႈ ပဵၼ်တႅင်းၵႃးႁႂ်ႈလႄႈ ဢိူဝ်ႈ ၵူၼ်းႁၢင်ႈၸႃႉ ၵူၼ်းမဵတ်ႉ ၵေႃႈ ပိူၼ်ႈပဵၼ်တႅင်းၵႃး ႁဝ်းၶႃႈပဵၼ်မဵတ်ႉမႃး ႁဝ်းၶႃႈပဵၼ်မဵတ်ႉပေႉ ယုမ်ႇလႅပ်ႈၵၼ်လၢႆ။ ၵွႆးၵႃႈ ထုၵ်ႇထိုင် ထုၵ်ႇထိုင်ၵၼ်တႄႉ ၶႃႈၶဝ်တေတိုင်ႇၵၢဝ်ႇႁႃသဵတ်ႈၸၢႆႇလႄႈ တေလႆႈဢဝ်တင်းၵႂၢင်းသႅင် 300 ၵႂၢင်းသႅင် 3000 တေလႆႈ လိူဝ်ၼႂ်း 7 ဝၼ်း တေလႆႈဢဝ်ပိုၼ်ၼႂ်းၶူင်ႁိူၼ်း ၵေႃႉလႂ်ၽႂ်ၵေႃႈယဝ်ႉ ဢမ်ႇဝႃႈဢမၢတ်ႈၵွႆး ဢဝ်ၼိဝ်ႉၼႆႉႁေလႄႈ မႃးပႅၼ်ၶိုၼ်ႈၽႃႉ ပေႃးဝႃႈၵႂၢင်းသႅင်ၶႃႈၼၼ်ႉ ၵႂႃႇသူပ်းသႂ်ႇမိုဝ်းပေႃးၼႆ တေဢဝ်ၵေႃႉၼၼ်ႉႁဵတ်းၽူဝ်ၶႃႈဢေႃႈ။ ၶႃႈတႄႉ ၶႃႈဝူၺ်ႇၽၢၼ်ႇၸဵၼ်ႇၸႃးၸိူင်ႉၼႆၶႃႈဢေႃႈ။ ပေႃးတေလတ်းၼႃႈလတ်းတႃလႄႈ ပႃးၼိုင်ႈပႃးၵိူဝ် မႃးတွင်ႈမႃးထၢမ် မႃးယိုၼ်ႈမႃးယွၼ်းတႄႉ ပႆႇဢဝ်ၶႃႈ ပႆႇဢဝ်ၶႃႈ။ ၵေႃႉလႂ်မႃးၵေႃႈ တိုၼ်းပႆႇဢဝ်ၶႃႈ။ ၵွႆးၵႃႈ ၵႂၢင်းသႅင်ဢၼ် ၵႂၢင်းသႅင်ဢၢပ်ႇၼမ်ႉၶႃႈ ဢၼ်ဢူးမဵဝ်းဢၢပ်ႇလိူၼ်ပၼ်ၶႃႈ တီႈမိူဝ်ႈယင်းလဵၵ်ႉတေႃႇယႂ်ႇၼႆႉ ၵႂၢင်းသႅင်သဵၼ်ႈၼႆႉၶႃႈၼႆႉ လိူဝ်ၼႆႉ 7 ဝၼ်းၼႆႉ တေဢဝ်ပိုၼ်ၶႃႈယဝ်ႉ တေဢဝ်ပိုၼ်ၶႃႈယဝ်ႉ။ ပေႃးဝႃႈၵႂႃႇသူပ်းသႂ်ႇမိုဝ်းၽႂ်ၵေႃႈ ႁႂ်ႈၵေႃႉၼၼ်ႉပဵၼ်သဵတ်ႈၸႃႇၶႃႈဢေႃႈ။ ၵွႆးၵႃႈ တင်းၼမ်မၼ်းတႄႉ ဢဝ်လေႃးသႂ်ႇထႅင်ႈ 3000 ၶႃႈ။ ထႅင်ႈ 7 ဝၼ်း တေပိုၼ်ၶႃႈယဝ်ႉ။ ၼႆႉတႄႉ ၸဝ်ႈဢမၢတ်ႈႁဝ်းၶဝ် ႁဵတ်းလိၵ်ႈပၼ်ၶၢဝ်ႇ ၸိူဝ်းပဵၼ်ဝႃႈ ပေႃႈႁၢင်ႈပေႃႈမၢႆႈၼၼ်ႉ ႁဝ်းဢွၼ်ၵၼ်မႃးယုၵ်ႉမိုဝ်း တေဢဝ်ၼိဝ်ႉမိုဝ်းပႅၼ်ဝႆႉၵမ်းၶႃႈလႃႈ။ လႆႈဢဝ်ဝႆႉၼၼ်ႉၵေႃႈလႆႈဝႆႉ။ တၢမ်ႇထိုင်ဢၢႆႈႁိူၼ်းႁဝ်းၵေႃႈ တေမီးၵေႃႈ မႃးၵမ်းၼႆႉ ပွတ်ႇမႃး ယွင်ႈလႆႈၶႃႈ ပေႃႈ ဢၢပ်ႈလႆႈၶႃႈဢေႃႈ။ ဢၢႆႈဢိူၺ်း ဢၢႆႈ မႄႈယိင်း ဢဝ်လိၼ်ႁွႆႈဢႅဝ် မူႇမူႇလူးၼႆႉ ဢဝ်လိၼ်ႁွႆႈဢႅဝ် မႄႈဢေႃႈ ႁွႆႈဢႅဝ်ႁိုဝ်ၶႃႈ။ ပေႃးဢမ်ႇဢဝ်လိၼ်ပႅတ်ႈလႄႈလႃႈ မႂ်းၸၢင်ႈဢဝ်ပႅတ်ႈ မႂ်းၵေႃႈ လိၼ်မႄႈယိင်းဝႃႈမႂ်းဢိူဝ်ႈ။ လိူဝ်ၼႆႉ 7 ဝၼ်းဝႃႈ ၵၢင်သႅင် 3000 တေဢဝ်ပိုၼ်ႉၼႂ်းၶူင်ႇႁိူၼ်းဝႃႈ လူင်းသုမ်ႉမိုဝ်းၽႂ်ႁိုဝ်ဢဝ် ၼၼ်ႉတေလႆႈပဵၼ်ၽူဝ်မႂ်း။ ၵၢင်သႅင်ဢၢပ်ႇၼမ်ႉၵွၼ်ႇဝႃႈ ပေႃးဢမ်ႇၸႂ်ႈသဵၼ်ႈၼၼ်ႉ သမ်ႉဢမ်ႇလႆႈဢႃႈမႂ်း။ လႆႈတႄႉ ပေႃး တၢင်ႇထုၵ်ႇမိုဝ်းႁဝ်းၼႆႉ ထုၵ်ႇမိုဝ်းၽႂ်မႃး။ ၼႆႉတေႁွင်ႉဝၢဝ်ႇတင်းသဵင်ႈဢႃႈ ၼႆႉႁွင်ႉပေႃႈႁၢင်ႈပေႃႈဝၢႆႈတင်းသဵင်ႈလႄႈ ၵႂႃႇၸုပ်ႉဝႆႉၼႂ်းၶူင်ႇႁိူၼ်းၶွႆႈၵွၼ်ႇၼႆႉ။ ပေႃးဝႃႈမၼ်းတေပိုၼ်ႉၼႆႉ ၵႂၢင်ႈဢဝ်မိုဝ်းႁဝ်းၶၢမ်ႇဝႆႉၼႆၵေႃႈ ဢိူဝ်ႈ မႃးသုပ်းၵႂႃႇၵေႃႈလႆႈဝႃႈလႆႈ။ လႆႈၵႂႃႇ ပေႃးၵေႃႈၼေႃႈ လႆႈၵႂႃႇ။ ပေႃးသၢႆတႃႁဝ်းလႅတ်း ပေႃးႁႃလူင်းမႃး ႁဝ်းမိုဝ်းႁဝ်းႁဵတ်းၼႆသေယဝ်ႉၼေႃႈ။ ပေႃးမိူၼ်ၸိူင်ႉမိူဝ်ႈၽုၵ်ႈမႃးၵေႃႈမႆႈ ၼၢင်းၼႆႉသမ်ႉဢဝ်ၵႂၢင်ႈသႅင်မႃးၼႆႉ မႃးၼႄလီငၢမ်းငၢမ်း။ ၵၢင်ႈသႅင်ႇဢၼ်ၸိူဝ်းၼၼ်ႉၼႆႉ 3,000 ၼႆလူး၊ ၵၢင်ႈသႅင်ႇႁႂ်ႈ 3,000။ ပေႃးဝႃႈ 7 ဝၼ်း လႆႈယဝ်ႉ တေလႆႈမႃးယဝ်ႉၼႆ ၼၢင်းၵေႃႈ ၸၢႆးဢိူၺ်း ပေႃးထိုင်မႃး 7 ဝၼ်းၼႆ ၸွင်ႇဢဝ်ပိုၼ်တႄႉမႂ်ႇ။ ဢၼ်ပဵၼ်ၶုၼ်ႁေႃၶမ်း ဢဝ် ဢၼ်ပဵၼ်ၶိင်းဢမၢတ်ႈၵေႃႈ လၢတ်ႈဝႃႈ ၶဝ်ၼႂ်းဝဵင်းတင်းသဵင်ႈ ပေႃးႁၢင်ႈမဝ်မၢႆၼၢင်းဝဵင်း မႃးယူႇၼႂ်းၶူဝ်ႁိူၼ်းၶိင်းသထေးၶဝ် တဵမ်ပိပ်ႉၵမ်းၼႆႉ ပေႃးၼၢင်းမႃးတိုင်ႇ ငၢင်းငၢင်းဢေႃႈ ၼႆဝႃႈ သဵတ်ႈၸႃႇၶႃႈ မီးလႂ်ၵေႃႈ ႁႂ်ႈသုၵ်းထိုင်ၵမ်းၶႃႈ ၵၢင်ႈသႅင် 3,000 ဢဝ်ၵၢင်မိုတ်ႈတူၵ်းၵႂႃႇႁႂ်ႈၼႆ ၽူင်ႉလူင်း ၽူင်ႉလူင်း ၶဝ်ၵေႃႈ ဢဝ်မိုဝ်းၶဝ်ႁဵတ်းၼႆဝႆႉယူႇ တိူဝ်ႉႁူဝ်တိူဝ်ႉတႃၵွႆး တိူဝ်ႉမိုဝ်းတိူဝ်ႉၶႅၼ်ၵွႆး ဢၼ်ၶဝ်ပႅၼ်ဝႆႉၼႆႉ ယင်းၵႂႃႇၵႆၵမ်းၼႆႉ ၼႆၼၼ်ႉယဝ်ႉ ၽယႃးပဵဝ်ၶႃႈ တေလႆႈၵဵပ်းပိုၼ်ထႅင်ႈ ၵႃႈပႆႇလႆႈၶဵတ်းၸၢမ်ႇၸူး သမ်ႉမၼ်းၼႆၸႃႉမႆႈ ပိူၼ်ႈၵေႃႈ ၵဝ်ၵဵပ်းမိူဝ်းၵဵပ်းပၼ် ၵဝ်ၵဵပ်းပၼ်မိူဝ်းၵဵပ်းပၼ် ၶိုၼ်းတဵမ် 3,000 ၶိုၼ်းၼႆ ဝၼ်းၼၼ်ႉလႆႈၼေႃႈ ဝၼ်းၼၼ်ႉလႆႈ ပိူဝ်ႈပႅတ်ႈၼေႃႈ။ လိူဝ်ၼႆႉ 7 ဝၼ်း တေပိုၼ်ထႅင်ႈၶႃႈ တေပိုၼ်ဢူႇၼႃႈ တင်းသၢမ်ပွၵ်ႈ ပေႃး 7 ဝၼ်း 7 ဝၼ်း တေပိုၼ်ၼိုင်ႈပွၵ်ႈ ၵမ်းၼႆႉ ၸၢႆးဢိူၺ်း ၽႂ်ၵေႃႈ ၶတ်းၸႂ်ၵျူဝ်းၵျႃး ၵမ်းၼႆႉ ၼင်ႇႁိုဝ်တေ မၼ်းတေမီးသုၼ်ႇမီးလၢပ်ႈ ၼင်ႇႁိုဝ်မၼ်းတေဢွင်ႇမႅင်ႇထၢင်ႇသႃး။ ၽႂ်မႃးၵေႃႈလႆႈဢမ်ႇဝႃႈ ပေႃးႁၢင်ႈၵေႃႈလႆႈ ပွႆႇမၢႆၵေႃႈလႆႈဢမ်ႇဝႃႈ ႁိုဝ်ပႃးတင်းၶိင်းဢမၢတ်ႈၼၼ်ႉလႆႈ ၵႂႃႇၸူးပိူၼ်ႈတႆႈတဵၼ်းဝႃႈ ၵႂႃႇၸူးပိူၼ်ႈသုၵ်ႈၶူဝ်ဝႃႈ ၵႂႃႇၸူးပိူၼ်ႈထွင်ႇဢၢင်းဝႃႈ ၶိုဝ်းၵၢင်သႅင်ၼႃး ပေႃးမႃးသုၵ်ႈမိုဝ်းၶဝ်ၵမ်းၼႆႉ ပေႃးဝၼ်းထူၼ်ႈသၢမ်မၼ်းယဝ်ႉ တေထိုင်ၵႃႈၼႆႉၼႆ ဢလိူင်ႇဢလႄႇၼၼ်ႉၼႃႇ ၼၢင်းဢၼ်သမ်ႉဝႃႈ ဢူဝ်ႈ ၼႆဝႃႈၼေႃႈ ၵၢင်သႅင်ၵဝ်ၼႆႉ ၵဝ်ပိုၼ်တူဝ်ထဝ်ႈၵဝ်ၵေႃႈ တႃႇတေသုၵ်ႈမိုဝ်းပိူၼ်ႈၵေႃႈ မၼ်းသုၵ်ႈၼေႃႈ။ ၵူၺ်းၵႃႈ ပေႃးတေဢဝ်ၸႂ်ၵဝ်ဝႃႈတႄႉၵေႃႈ သမ်ႉၶႂ်ႈလႆႈပီႈတုၵ်ႉၵတႃႇႁိူၼ်းႁဝ်းၼႆယဝ်ႉ။ ၵူၺ်းၵႃႈ မၼ်းၸဝ်ႈၵႂႃႇလဵင်ႉဝူဝ်းလဵင်ႉၵႂၢႆး ၵူႈဝၼ်းၵူႈဝၼ်း မၼ်းသမ်ႉဢဝ်ၵႂႃႇ မၼ်းဢဝ်မိုဝ်းမႃးပႅၼ်ၼႆပေႃး။ ၵူၺ်းၵႃႈ မိူဝ်ႈလဵဝ်ၼႆႉၵေႃႈ တေႁဵတ်းႁိုဝ်ၼေႃႈ ၼေႃႈ ႁႂ်ႈပေႃးလႆႈ ပီႈတုၵ်ႉၵတႃႇႁဝ်းၼႆႉ ၵဝ်တေလၢတ်ႈပၼ်မၼ်းၼႆလႄႈ ဝႃႈႁႃး ပေႃးႁႃးႁူႉသူမ်ႈႁူႉသႅပ်ႇၵၼ်ၼႆ ႁႃးႁူႉၼွၵ်ႈႁူႉၼႂ်းၵၼ်ၼႆတႄႉ တၢမ်ႇလႆႈတႄႉ မီးယူႇၵဝ်ႇ ႁၼ်ႁႃႉ။ ထိုင်မႃးတႃႇဝၼ်းၼိုင်ႈ လႄႈ မိူဝ်ႈၽုၵ်ႈတေပိုၼ်ၶူဝ်း မိူဝ်ႈၽုၵ်ႈၵေႃႈတေပိုၼ်ၶူဝ်း ဢေႃႈ မိူဝ်ႈတေထႅင်ႈ 2 ဝၼ်း တေပိုၼ်ထႅင်ႈ တေပိုၼ်ၵႃႈ တေပိုၼ်လၵ်ႉၸွပ်ႇၵၢင်သႅင်မႅင်းၶူၺ်းၼၼ်ႉထႅင်ႈဢႃႈ။ လႄႈ တုၵ်ႉၵတႃႇမႃးမတ်ႉဝူၺ်ႇၶိုၼ်ႈမႃးၼႃႈ သထေး သထေးသမ်ႉမီးႁိူၼ်းဝႃႈ ပီႈၼႆဝႃႈ ၼႆၼေႃႈ ၵူၶဝ်ၵေႃႈတေမႃး တီႈပိူၼ်ႈတေမႃး သမ်ႉပေႃးၶဝ်ၵိူတ်ႇမႃးဢႃႈ ပီႈႁဝ်းမေႃဝူဝ်းႁၢႆဢႃႈၼႆ မေႃ ဢဝ်ၵႂၢႆးႁၢႆၵေႃႈမေႃ မေႃ ဢဝ်မႃႉႁၢႆလူး မေႃ မိူဝ်ႈႁိုဝ်းႁဝ်းၶႃႈတေပိုၼ်ၵၢင်သႅင်ထႅင်ႈလူးၼႆ ပိုၼ်ၵေႃႈပိုၼ် ၸၢႆး ပိုၼ်ထိုၵ်ႈၵေႃႈပိုၼ်ထိုၵ်ႈ ၼၢင်းသထေး ၼႆၼေႃႈ။ ၵူၺ်းၵႃႈ ႁဝ်းပၼ်ၺၢၼ်ႇပီႈၼႆႉ ၵေႃႈမႃးပုၼ်ႉၼႃႇၼႆဝႃႈ မိူဝ်ႈၽုၵ်ႈဝႆႉဝူဝ်းတူဝ်ၼိုင်ႈ ပီႈဢဝ်မတ်ႉသူင်ႇဝႆႉ ဢဝ်မတ်ႉဝူဝ်း ဢဝ်ဝူဝ်းတူဝ်ၼၼ်ႉ မတ်ႉသူင်ႇဝႆႉႁေလႄႈ ပေႃးႁေႃႈမႃးႁၢင်ႈၶမ်ႈဢိတ်းၼိုင်ႈ ပေႃးႁေႃႈမႃးႁၢင်ႈၶမ်ႈဢိတ်း ႁဝ်းၶႃႈလူဝ်ႇၵႂႃႇသွၵ်ႈဝူဝ်း ၼႆဝႃႈ ႁဝ်းတေပၼ်ၺၢၼ်ႇပီႈႁဝ်းမဵဝ်းၼိုင်ႈ ၼႆဝႃႈ ၽုၵ်ႈမႃးၵမ်းၼႆႉ တုၵ်ႉၵတႃႇၵေႃႈ ဝူဝ်းတူဝ် ဝူဝ်းၵျႃႉၼႃႇၼႆႉ ၶႅမ်ႉၼႃႇ မတ်ႉသူင်ႇဝႆႉဢႃႈ။ ပေႃးမတ်ႉသူင်ႇဝႆႉယဝ်ႉၼႆၵေႃႈ ႁေႃႈမႃး ပေႃးႁေႃႈမႃးၵေႃႈ မႆႈ ဢၢႆႈတုၵ်ႉၵတႃႇၵေႃႈ ပဵၼ်ႁူလီႁူၵိင်းမႃးလႆႈ ၶိင်းသထေးၼႆႉ ဢေႃႈ ပေႃႈၶႃႈၼႆဝႃႈ မိူဝ်ႈၼႆႉ ဝူဝ်းတူဝ်ၼၼ်ႉ ႁၢႆႉၼႃႇ ၶႃႈၵၢင်လႄႈၵေႃႈ ဢမ်ႇႁူႉလႄႈ ဢဝ်ႁၢႆၵႂႃႇယဝ်ႉ ဢိုမ်း ဢမ်ႇႁူႉၶႃႈယဝ်ႉ ၼႆဝႃႈ။ တူဝ်လႂ်ႁၢႆ ၼႆဝႃႈ။ တူဝ်ဢၼ်ၶႅမ်ႉၼႃႇၶႃႈ ဝူဝ်း ဢၼ်ပဵၼ်ဝူဝ်းတၢင်ႇၵေႃႈ ပဵၼ်ဝူဝ်းၼႃး မၼ်းၵႂႃႇၸၢႆႇပိူၼ်ႈၶႃႈ ၼႆဝႃႈ။ ႁႃႉလူး တူဝ်ၼိုင်ႈၼၼ်ႉ မၼ်းပဵၼ်ဝူဝ်းတႄႉတႄႉဝႃႈဝႃႈၼၼ်ႉ ၵႃႈသိုဝ်ႈယႂ်ႇယဝ်ႉ။ ဢီႈ ၸၢႆးဢိူၺ်း ဢီႈၼၢင်း ၵႂႃႇၸွမ်းသွၵ်ႈလူး ၼႆဝႃႈ။ ၵႂႃႇၸွမ်းႁႃမႃးႁႂ်ႈလႆႈဢႃႈ။ ၵႂႃႇလူး ဢီႈၼၢင်း ၵႂႃႇဝႆးဝႆးပေႃႈ။ ဢေႃႈ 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 ၼႆၵေႃႈ မႅၼ်ႈလႄႈဝႃႈ။ လူဝ်ႇလွင်ႈၵႂႃႇၵမ်းလႄႈ ပေႃးၵႂႃႇၵႂႃႇၽႅဝ် တီႈဢၼ်မတ်ႉဝူဝ်းဝႆႉမႃး ၼႆဝႃႈ ၼၢင်းသထေးၶႂ်ႈဝႃႈၸိူင်ႉႁိုဝ်လႃႇ ၸင်ႇဝႃႈ ၸႂ်ႉမတ်ႉဝူဝ်းဝႆႉ။ ၵမ်းၼႆႉ ပေႃႈသူသမ်ႉၸႂ်ႉမႃးၸွမ်းၼႆ ႁဵတ်းၸိူင်ႉႁိုဝ် ၼႆဝႃႈ။ ၼႆတႄႉၵေႃႈ ပိူဝ်ႈဝႃႈ ၵႂၢမ်းထုင်းပိူၼ်ႈဝႃႈ လွင်ႈထုင်ႉသွင်တၢင်း မၢၵ်ႇလၢင်းမၢၵ်ႇမူင်ႈ ဢၼ်ဝၼ်းၶႃႈယဝ်ႉ ပီႈဢိူၺ်း။ ၵူၺ်းၵႃႈ ဢီးလူၸႂ်ပီႈႁဝ်းၶဝ် ၸူဝ်ႈမႃးယူႇလူၺ်ႈႁဝ်းၶႃႈ 17 ၸူဝ်ႈမႃးယူႇလူၺ်ႈႁဝ်းၶႃႈၼႃႈ တင်း 7 ပီၼႆႉ ဝူဝ်းၵေႃႈၵျႃႉ မႃႉၵေႃႈလီ ၵႂၢႆးၵေႃႈၽႄႈ ၼႆႉ ဢီးလူၸႂ်ပီႈႁဝ်းၶဝ် ၼင်ႇႁိုဝ်ပီႈႁဝ်းၶဝ် ပေႃးတေလႆႈပဵၼ်လုၵ်ႈၶူၺ်သထေးၼၼ်ႉ ၶႂ်ႈမႃးပၼ်ဢၵျၢမ်ႇဢၺၢၼ်ႇပီႈႁဝ်းၶဝ်ဢေႃႈ၊ ၶႂ်ႈမႃးပၼ်ဢၵျၢမ်ႇဢၺၢၼ်ႇပီႈႁဝ်းၶဝ်ဢေႃႈ၊ ပၼ်ဢၵျၢမ်ႇၺၢၼ်ႇၸိူဝ်းဢိူဝ်ႈ ၼၢင်းသထေး။ ၵူၺ်းၵႃႈ ပေႃးပီႈႁဝ်းၶဝ်လႄႈ မီးဢၶျႅၼ်ႇမႅတ်ႉတႃႇ ယိၼ်းႁၵ်ႉယိၼ်းပႅင်း လႄႈ သမ်ႉၶႂ်ႈပဵၼ်လုၵ်ႈၶူၺ်သထေးတႄႉ ၼွင်ႉတေဢဝ်ၵၢင်းသႅင်ၶႃႈၼႆႉ ၽၢၵ်ႇဝႆႉပၼ်ပီႈႁဝ်းၶဝ်။ ပေႃးဝႃႈ ၶၢဝ်းၵၢင်ဝၼ်းတဵင်ႈ သိုဝ်ႈၼိူဝ်ႁူဝ်ၼၼ်ႉ ယဵပ်ႇငဝ်းဝႃႈၼႆ ပီႈႁဝ်းဢဝ်ၵၢင်းသႅင်ၼႆႉ တိုဝ်းမိုဝ်းႁႂ်ႈလႆႈ လႅၼ်ႈလူင်းမိူဝ်းၵမ်းလဵဝ် ႁွင်ႉလူင်းမိူဝ်းၸဝ်ႈၶိင်ႇၼႂ်းဝဵင်းၵမ်းလဵဝ်။ ဢၼ်ၼႆႉတႄႉ ပိူၼ်ႈတေသွင်ႇမင်ႇၵလႃႇ ၵိုၵ်းပီႈႁဝ်းၶႃႈ။ ပေႃးပီႈႁဝ်းၵျိူၵ်ႈ ပေႃးပီႈဢမ်ႇၵျိူၵ်ႈၵေႃႈ ဢမ်ႇၸၢင်ႈဝႃႈၶႃႈၼႃႈ၊ ဢမ်ႇလူဝ်ႇႁပ်ႉၶၢင်းၵၢင်းသႅင်ၶႃႈၼွင်ႉၼႃႈ။ ဢလူဝ်း ၵျိူၵ်ႈတႄႇမိူဝ်ႈလႂ်ၼၼ်ႉ ၵျိူၵ်ႈတႄႇမိူဝ်ႈလႂ်ၵေႃႈပီႈ။ ၶႂ်ႈဝႃႈဝႃႈ ၶႂ်ႈဝႃႈ တီႈမိူဝ်ႈလႂ် တီႈမိူဝ်ႈၵွၼ်ႇၼႃႇ တီႈမိူဝ်ႈပဵၼ်လုၵ်ႈဢွၼ်ႇမႃး ၸေႇၸႃႉမႃးယူႇလူၺ်ႈသူ တိုၼ်းလီႁၵ်ႉလီပႅင်း။ ၵွႆးၵႃႈ ၵႂၢမ်းထူဝ်းပိူၼ်ႈဝႃႈ ၼွၼ်းတႂ်ႈယႃႇယၵ်ႉၽိူဝ် ဝႃႈၼွၼ်းၼိူဝ်ယႃႇၶီႈသႂ်ႇ ဝႃႈပိူၼ်ႈႁူမ်ႈယႃႇယၵ်ႉၽိူဝ် ၼွၼ်းၼိူဝ်ယႃႇၶီႈသႂ်ႇ တီႈမိူဝ်ႈလဵၵ်ႉပေႃးတေႃႇယႂ်ႇ ႁဝ်းၵေႃႈဢမ်ႇႁတ်းဝႃႈ ဢေးၼွင်ႉ ဢေးၼွင်ႉ သူၸဝ်ႈဝႃႈ ဢေးၼွင်ႉ ႁဝ်းၸွင်ႇႁတ်းဝႃႈ ၼၢင်းသထေးၼႆၵွႆးၼၼ်ႉၼႃႇ။ ပေႃးဝႃႈမႃးပၼ်ၺၢၼ်ႇၵၼ်ၸိူင်ႉၼၼ်ဝႆႉ ဢလူဝ်း ၸူမ်းယုၵ်ႉမိုဝ်းသုတ်းၶႅၼ် ပႅၼ်မိုဝ်းသုတ်းသွၵ်ႇလေႃႇ လီၸႂ်ၵၢင်ဝၼ်းၼႆႉ ၸဵဝ်းဢွၵ်ႇၵမ်းလဵဝ်ၼႆႉ ၶႂ်ႈထိုင်မိူဝ်ႈၽုၵ်ႈဝႆးဝႆး ဝႃႈၼႆ။ ၸိူင်ႉၼႆ ၶႂ်ႈႁႂ်ႈၵၢင်သႅင်ဝႆႉၶႃႈၼႃႇ ယႃႇပေၼႄၽႂ် ယႃႇမွၵ်ႇၽႂ် ယႃႇလၢတ်ႈၽႂ် ပေႃးၵၢင်ဝၼ်းတဵင်ႈ ထိုင်မႃးၼိူဝ်ႁူဝ်မိူဝ်ႈၽုၵ်ႈၼႆႉ ပီႈဢဝ်တိုဝ်းလႄႈ ႁွင်ႉလူင်းမိူဝ်းၵမ်းလဵဝ်ၼႃႇ ဝႃႈၼႆ။ လၢတ်ႈၵၼ်မႃးယဝ်ႉလူး ပေႃးလၢတ်ႈၵၼ်မႃး ၼၢင်းၵေႃႈပတ်ႉလူင်းၵႂႃႇတၢင်း မိူဝ်ႈဢွၼ်တၢင်းမၼ်း မိူဝ်ႈဢွၼ်တၢင်း ႁူလီႁူလႃဝႃႈ မိူဝ်း ၶိုၼ်ႈမိူဝ်း လႆႈမႃးႁႃႉ ဝေႃးလုၵ်ႈယိင်း။ ဢေႃႈ လႆႈမႃးၶႃႈပေႃႈ။ ဢမ်ႇႁၼ်ၼႃႇ။ ဢမ်ႇႁၼ်ၶႃႈ ၵႃႈလုၵ်ႈယိင်းၵႂႃႇတၢင်းၵွႆးၶႃႈလႄႈ မၼ်းၵႂႃႇလႂ်ၵေႃႈဢမ်ႇႁူႉၶႃႈ။ ဢလူဝ်း ဝေႃးတူဝ်ၼၼ်ႉ ႁၢႆလူးၼႃႇၼၼ်ႉ ဢၢႆႈလုၵ်ႈလဵင်ႉႁဝ်းၵႂႃႇလႂ်လႃႇ။ ဢေႃႈ မၼ်းၵႂႃႇတၢင်းလႂ်ၵေႃႈဢမ်ႇႁူႉၶႃႈ ၶႃႈၵေႃႈဢွၵ်ႇၵိူၼ်ႇၵႂႃႇ မၼ်းၵေႃႈဢွၵ်ႇၵႆလႄႈ ၵႂႃႇၵေႃႈတၢင်းၶႃႈၼႃႇ ဝႃႈဝူဝ်းၼႆႉ မၼ်းယၢမ်ႈၵိၼ်တၢင်းႁွင်ႇၼႆ ၶႃႈၵႂႃႇသွၵ်ႈပေႃးၸေးၶႃႈ ဢမ်ႇႁၼ်ၶႃႈ တူဝ်မၼ်းၵေႃႈပႆႇမႃးၶႃႈၼႆ။ ႁိုဝ်ပႃႈမႃး ယူႇၶိူဝ်းၸွမ်းၵၼ်ၵႂႃႇႁႃႉ။ ၵႂႃႇၶႃႈ ႁႃၵေႃႉတၢင်းဢေႃႈၶႃႈၼႃႇ ႁႃတၢင်းႁွင်ႇၶႃႈဢေႃႈ။ မၼ်းႁႃၸွမ်းၶႃႈလႄႈ မၼ်းၵႂႃႇတၢင်းမၼ်းၶႃႈဢေႃႈ။ ဢၢႆႈၼၼ်ႉ မၼ်းတေဝူဝ်းႁၢႆပႅတ်ႈတႄႉမႃး ၶိုၵ်ႉတႄႉ သင်ၶိုၵ်ႉၵႂႃႇၸွမ်းၵၼ် မၼ်းလီဝႃႈလီသႄႉ။ ၵႂႃႇၶႃႈလူးပေႃႈ ပေႃးၵႂႃႇၸွမ်းၵၼ်ၼႆ သမ်ႉတေထၢင်ႇတၢင်းဢဝ် ထၢင်ႇတၢင်းၵၢင်ဝၼ်း ႁႂ်ႈၸမ်ၶမ်ႈၼႃႇၶႃႈလူး။ တႄႉၶႃႈၵေႃႈ ၵႂႃႇႁႃၵွႆးၶႃႈတၢင်းလႄႈ ၶႃႈၵေႃႈဢမ်ႇႁၼ်လႄႈ ၶႃႈမႃးၶႃႈဢေႃႈ။ ယဝ်ႉလႃႈ ဝၼ်းၼၼ်ႉ ပေႃးမၼ်းလႆႈမႃးလႆႈၶိုၵ်ႉဢႃႈ ႁဵတ်းၼႆ တီႈသထေးၶီႇၸႂ်ပႂ်ႉထႃႈ ၵဝ်ႈမွင် ပေႃးမႃးႁဵတ်း ႁဵတ်းၵေႃႈႁဵတ်း မိူဝ်ႈယႃႇသဝ်းသႂ် မိူဝ်ႈယႃႇသဝ်းၼႂ်းယုင်ႈၶိူဝ်း ၽိူဝ်ႇၼႃႇ ၵဝ်ႁႃမႂ်းပေႃးသုတ်းဝၼ်းယဝ်ႉ ၼႆၼႆႉဝႃႈ ၵဝ်ႁႃမႂ်းပေႃးသုတ်းဝၼ်းယဝ်ႉ ဝူဝ်းတူဝ်ၼႆႉဢိူၺ်း ႁဵင်သဵင်ႁိင်မႂ်းၵေႃႈ မႂ်းပဵၼ်မေႃသူင် ဢမ်ႇၶဝ်ႈဝႃႈ ဢမ်ႇၶဝ်ႈဝႃႈ ၶီႈဢတႄႉ မႂ်းၵႂႃႇၸုၵ်းယိုဝ်းၸုၵ်းငႃး ငိူဝ်ႈၵိၼ်ယိူဝ်ႈၼႂ်းလဝ်ႈ သဵင်ႁိင်မႂ်းဢမ်ႇပၼ်မေႃ ဢၼ်ႁွႆႈတႄႉႁွႆႈသၽေႃးတႄႉဢေႃႈ။ ဢႃႈၼေႃႈ ဝူဝ်းတူဝ်ၼႆႉ မေႃသူင်တူဝ်ၼႆႉ ၼႆဝႃႈ ဢဝ်ႁူဝ်ယိုၼ်းၼႆလႄႈ တိုတ်ႉၵိၼ်ယိူဝ်ႈၶိူဝ်းၽိူဝ်မႆႉဢဝ်ၼႆႉ ႁိင်ၵေႃႈဢမ်ႇပၼ်ၶဝ် မီးယူႇၼႂ်းၵၢင်လဝ်ႈပုၼ်ႉၶႃႈဢေႃႈ ၼႆဝႃႈၼႆ။ မၼ်းႁဵတ်းၼၼ် ဝူဝ်းတူဝ်ၼၼ်ႉ ၵႆႉႁဵတ်းၼၼ်သေ မေႃသိူင်ႇတူဝ်မၼ်းၼၼ်ႉ မတ်ႉဝႆႉ မိူဝ်ႈလႅင်းမႃးပွႆႇလိုပ်ႈၵႂႃႇဢဝ် ဢဝ်လိုပ်ႈၵႂႃႇဝၼ်းထိုင်ယဝ်ႉ ၵမ်းၼႆႉ ၶဝ်လႆႈလႆမႃးယဝ်ႉ ဝႃႈၶဝ်တင်းၸၢၼ်း ဝႃႈပေႃႈႁၢင်ႈပေႃႈမၢႆႈၶဝ်မႃးမူတ်းယဝ်ႉ လုၵ်ႈၶိင်းဢမၢတ်ႈလူင်ၵေႃႈမႃးယဝ်ႉ လုၵ်ႈၶိင်းဢမၢတ်ႈတႄႉ မႃးႁဵတ်းတၢင်ႇၵႃႉတမ်းယဝ်ႉ ၸုၵ်းၼိူဝ်တၢင်ႇၵႃႉၵွၼ်ႇမၼ်းတႄႉ ၸုၵ်းၼိူဝ်တၢင်ႇၵႃႉၼႆႉ ဢဝ်မိုဝ်းလူင်းႁဵတ်းၼႆ ၵေႃႈထႃႈယဝ်ႉလႄႈ ႁဵတ်းၼႆယဝ်ႉ ၶႂ်ႈလႆႈၼႆပိူၼ်ႈၼၼ်ႉၼေႃႈ။ ၼၢင်းၵေႃႈ ၵၢင်သႅင် မီးယူႇတႃႇ 3 ပၼ်းၶႃႈ။ ၶႃႈၵေႃႈ ပိုၼ်ၼႃႈတၢင်း 3 ပၼ်း မႅၼ်ႈသၢမ်ပွၵ်ႈယဝ်ႉ။ ၵူႈသူၶႃႈ တေထွၵ်ႈၵေႃႉလႂ်ၵေႃႈ ဢမ်ႇဝႃႈ။ ၵွႆးၵႃႈ မိူဝ်ႈၼႆႉတႄႉ ၵၢင်သႅင် 3 ပၼ်းၼႆႉ ၶႃႈတေတူၼ်ႈသိုင်ႈသိုင်ႈ၊ ၽႂ်ၶႂ်ႈၵဵပ်းဢဝ်ၵေႃႈဢဝ်။ ၵွႆးၵႃႈ တႃႇသေၼိုင်ႈၼႆႉ သူႇမိုဝ်းၽႂ်သေ ဢမ်ႇဝႃႈ။ ပေႃးပဵၼ်သဵတ်ႈၸႃႇၶႃႈမႃး သူႇမိုဝ်းၽႂ် ထွတ်ႇယၢပ်ႇႁႂ်ႈမၼ်းလႆႈ။ ၶႃႈတိုဝ်ႉပၢၵ်ႇတေဝႃႈ ၶႃႈၸူဝ်းၵႃႈ ၶႃႈၸူဝ်း ဢမဵဝ်းၼၼ်ႉၵွင် ၸွႆႈတွင်းၸွႆႈမၢတ်ႈႁႂ်ႈၵမ်းၶႃႈ၊ ၸွႆႈတွင်းၸွႆႈမၢတ်ႈႁႂ်ႈၵမ်းၶႃႈ။ ႁိူဝ်ႉ ၸဝ်ႈၽီၸွႆႈၵဝ်ႁေ လဵဝ် လုၵ်ႈၶိင်းဢမၢတ်ႈဝႃႈ ဢၵျွင်းၸွႆႈတွင်းၸွႆႈမၢတ်ႈၼႆ ႁႂ်ႈၸွႆႈတွင်းၸွႆႈမၢတ်ႈဝႆႉၵူၺ်းၼႃႇ။ လုၵ်ႈၶိင်းဢမၢတ်ႈ ႁိူဝ်ႉ ၸႂ်ၸွႆႈၵဝ်ႁေ ၸႂ်ၵဝ် ၸွႆႈမၢတ်ႈၶွင်မၼ်းၼႆလူး။ မၼ်းပဵၼ်လုၵ်ႈၶိင်းဢမၢတ်ႈၼႃႇ ၵမ်းၼႆႉ ၸူမ်းပႂ်ႉထၢဝ်ႈ ဢႃႈ မိုဝ်းပၢင်ႇ ၵမ်းၼႆႉ ၼၢင်းၵေႃႈ ႁႃႉ ၶႂ်ႈပႂ်ႉၼွၵ်ႈႁူဝ်ၵေႃႈပႂ်ႉၶႃႈ၊ ၶႂ်ႈပႂ်ႉၼွၵ်ႈႁူဝ်ပႂ်ႉ ၶႂ်ႈပိုၼ်းႁႅင်းႁႅင်းၶႃႈ မိူဝ်ႈၼႆႉ ၶႂ်ႈၽႅဝ်ၵေႃႈလႆႈ ၽႅဝ်လႃႈ ၵၢင်သႅင်ၶႃႈ ၶႂ်ႈႁၢႆႁၢႆၶႃႈ ဢမ်ႇသေလၢႆဢႃႈ။ ပိုၼ်းမႃးသၢမ်ပွၵ်ႈ ပႆႇၺႃးၵေႃႉသဵတ်ႈၸႃႇၼႆႉ ယၢပ်ႇၼႃႇ မႃးၼႆႁွင်ႉ ၼၢင်းၵေႃႈ ၽိုၼ်ႉၽိုၼ်ႉ ၽိုၼ်ႉလႄႈ ၵမ်းၼႆႉ ၶဝ်ၵေႃႈ လေႃႇမိုဝ်းၶဝ် ၵၢင် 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 လႆႈ ပတ်ႉ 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 လဵဝ် ၵၢင်မၼ်းၵေႃႈ တဵင်ႈၼိူဝ်ႁူဝ်လီလီဢႃႈ။ ဢဝ်ၵမ်ၵုၼ်မႃး ၵၵ်းၵၵ်းၵိၵ်းၵိၵ်းတႄႉ ၵမ်းၼႆႉ ပေႃးၵေႃႈ ဢၢႆႈတုၵ်ႉၶတႃႇ ၵဝ်ၵမ်းႁႅၼ်တူၺ်း ၵဝ်ၵမ်းႁႅၼ်တူၺ်း ပေႃးၵၢင်ဝၼ်းတဵင်ႈၼိူဝ်ႁူဝ် ယဵပ်ႇငဝ်းၼႆႉ မၼ်းဢဝ်ၵၢင်သႅင်ၼၢင်း သုၵ်းၶဝ်ႈမိူင်းၵႂႃႇ ၶိုၼ်းထွတ်ႇသမ်ႉလႆႈတႄႉဝႃႈ။ ၽီဢမ်ႇပၼ်ဢွၵ်ႇၶိုၼ်း မၼ်းႁွင်ႉလူင်းမႃးဢေႃႈ။ ဢီႈသင်ဢိူၺ်း ဢီႈသင်ဢိူၺ်း ၵၢင်သႅင်ၽႂ်သုၵ်းမိုဝ်းၵဝ်ၼႆဢိူၺ်း၊ ဢီႈသင်ဢိူၺ်း ၵၢင်သႅင်ၽႂ်သုၵ်းမိုဝ်းၵဝ် ႁွင်ႉလူင်းမႃးဢေႃႈ။ ပေႃးႁွင်ႉၶဝ်ႈဝဵင်းမႃး ပေႃးလႆႈၵေႃႈမႃး ၶႃႈသုပ်းယဝ်ႉဝႃႈ သုပ်းယဝ်ႉဝႃႈ သုပ်းၽႂ်ၼႆဝႃႈ သုပ်းဝႆႉတုၵ်ႉၵတႃႇဝႃႈ ၼႆဝႃႈ။ ၵၢင်သႅင်သုပ်းဝႆႉမိုဝ်းတုၵ်ႉၵတႃႇ ႁွင်ႉလူင်းမႃးပုၼ်ႉၼႆဝႃႈ။ ဢၼ်ဝႃႈလီၵေႃႈ ဢူဝ်း သဵတ်ႈၸၢင်ႇယူႇ ၼႆၵေႃႈမီးၼေႃႈ။ ၵႃႈယူႇႁိူၼ်းလဵဝ်ၵၼ် ယၢမ်ႈသုၵ်းၵၼ်လႄႈ ၼႆၵေႃႈဝႃႈဝႃႈ။ ၵေႃႈၼႆ ၵႃႈပိူၼ်ႈၶႂ်ႈဝႃႈၼေႃႈ။ ဢၼ်ၺၢၼ်ႇၶၼ် ၺၢၼ်ႇမႄႈယိင်းၵေႃႈလူး ၵႃႈပိူၼ်ႈၶႂ်ႈဝႃႈၼေႃႈၼႆ။ ၼႆႉဢမ်ႇၸႂ်ႈၼႆဝႃႈ မၼ်းၵႂႃႇလဵင်ႉဝူဝ်းၼႆ ၵႂႃႇသုၵ်းၵႂႃႇမိုဝ်းၵႂႃႇပုၼ်ႉၼႆ မႃးဝႃႈ ပဵၼ်ၽူႈႁႅင်းၼႆ ၵႃႈႁိုဝ်ဢမ်ႇၸႂ်ႈၼႆဝႃႈ။ ၵႃႈပေႃးဢၼ်ဝႃႈလီ ၽီဢဝ်ၵႂႃႇၼေႃႈ ၼႆဝႃႈ။ ၽီဢဝ်ၵႂႃႇ မဵဝ်းသဵတ်ႈၸႃႇပိူၼ်ႈ ၼႆဝႃႈ။ သဵတ်ႈၸႃႇ သဵတ်ႈၸႃႇ ၸူးတီႈၶူဝ်လဵဝ် လူၺ်ႈၵၼ်ၼေႃႈလႄႈမေႃႈ။ မူလူင်ၼေႃႈ ၵႃႈပေႃးၶဵၼ်းမႄႈယိင်းဢဝ်ပၼ်ယူႇ။ ၶဵၼ်းပၼ်ၵၼ် တေမိူဝ်ႈဝႃးမိူဝ်ႈသိုၼ်းၵၼ်ၸိူင်ႉၼၼ် မၼ်းဢဝ်သုပ်းႁေမႃးၵႃႈ ၼႆဝႃႈ။ ၵႃႈပေႃးဝႃႈၼႆၵမ်းၼႆႉ ၵႃႈပေႃးၵေႃႈဝႃႈတႄႉ ၸိူဝ်းမႃးလူင်ၵေႃႈ ဢဝ်သၢၼ်မိုဝ်းမႃးပွတ်ႇ ၼင်မႆႉထွႆႇယွၼ်ႇၼႆႉ မႃးႁွႆႇပွတ်ႇတူၺ်း ထွတ်ႇလႆႈ။ သင်ဝႃႈမၼ်းထွတ်ႇလႆႈပေႃးၼႆတႄႉ ၽႂ်ၵေႃႈဢမ်ႇယူႇမီးဢိတ်းဢႃႈ၊ ၽႂ်ၵေႃႈဢမ်ႇၵိၼ်ၼမ်ႉၼိူဝ်ၼၢင်းဢိတ်းဢႃႈ။ ၵူၺ်းၵႃႈ ၵၢင်သႅင်ၼႆႉ ၼၢင်းလႆႈတိုင်ႇဝႆႉဝႃႈ ယႃႇ ပေႃးဝႃႈၵၢင်သႅင် ဢၼ်ပဵၼ်သဵတ်ႈၸႃႇၶႃႈၼၼ်ႉ သုပ်းၸဝ်ႈၽႂ် ယႃႇပေႁႂ်ႈမၼ်းထွတ်ႇလႆႈ ၼႆလႄႈ ႁိမ်ပၼ်ထွတ်ႇလႆႈၵူၺ်းလႄႈ ပိူၼ်ႈႁိမ်ၵၼ်လႆႈၵူၺ်းဢႃႈ။ ပိူၼ်ႈယူႇတီႈဢၼ်ထွတ်ႇလႆႈၼႆႉ ၽႂ်မႃးယွၼ်းထွတ်ႇၵေႃႈဢမ်ႇလႆႈ၊ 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 ပတ်ႉ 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 ႁိုဝ်ဢႃႈ ၵမ်းၼႆႉၼႆႉ ၵမ်းၼႆႉ ဢၼ်ထွတ်ႇဢၼ်ၵွႆးလႆႈ 7 ဝၼ်းၼႆႉလူး၊ ၵူၼ်းမႃးယွၼ်းထွတ်ႇတီႈၼႆႈ၊ ၽႂ်မႃးယွၼ်းထွတ်ႇတူၺ်း ဢူႈမႄႈပိူၼ်ႈ ဢၼ်ပဵၼ်လုၵ်ႈဢူႈဝၢဝ်ႇမႄႈဝၢဝ်ႇ ဢူႈမၢဝ်ႇမႄႈဝၢဝ်ႇ ၸိူဝ်းၼၼ်ႉၼေႃႈ၊ ဢၼ်ပဵၼ်ဢူႈပေႃႈႁၢင်ႈမႄႈ ပေႃႈႁၢင်ႈၸိူဝ်းၼၼ်ႉ ဢူႈသႃႇ ဢူႈမႄႈ ပေႃႈမၢႆႈ မႄႈပေႃႈမၢႆႈ ၵိူဝ်းထၢင်ႇတူဝ် မၼ်းတေထွတ်ႇငၢႆႈၼႃႇ၊ မႃးယွၼ်းထွတ်ႇ ဢၼ်ပဵၼ်ဝၢဝ်ႇၵေႃႈ မႃးထွတ်ႇတူၺ်း၊ ၽႂ်ၵေႃႈ မႃးထွတ်ႇတူၺ်း တိုၼ်းလႆႈၼၼ်ႉၼႃႇ၊ တီႈဝႆႉတုၵ်ႉၵတႃႇၼၼ်ႉ ၶဝ်ၵေႃႈ လႆႈလဵင်ႉ ၶဝ်လဵင်ႉၽၵ်းပိူၼ်ႈ မၢင်ဢၢမ်းလႆႈၵေႃႈ သွင်လႃႈ၊ သူၶႂ်ႈသွင်မင်ႇၵလႃႇၵေႃႈ သွင်လႃႈၼႆဝႃႈ။ ၵူၺ်းၵႃႈ ႁႂ်ႈၼၢင်းမႃးထွတ်ႇတူၺ်း တွင်းတေထွတ်ႇလႆႈၼႆမႆႈ။ ပေႃးၼၢင်းမႃးယုၵ်ႉဢဝ်ၽိူၼ်မွၵ်ႇၵၼ် မႃးတၢင်ႇၼိူဝ်ႁူဝ် ဢေႃႈ ပေႃးပီႈတုၵ်ႉၵတႃႇ ထုၵ်ႇပဵၼ်ၽူဝ်ၶႃႈ ၵၢင်သႅင်ၶႃႈ ထွတ်ႇထိုင်ငၢႆႈၵမ်းၶႃႈ၊ ၶႃႈလူဝ်ႇတိုဝ်းၶိုၼ်းယဝ်ႉ ၶႃႈယဝ်ႉ ပီႈၶုၼ် ပီႈတုၵ်ႉၵတႃႇ မႃး ပေႃးၼၢင်းမႃးၼႆၵေႃႈ ၼၢင်းမႃးထွတ်ႇဢဝ်ၵႂႃႇၵမ်းဝႆႉလႄႈ မႆႈပေႃးလႆႈ ဢေႃႈ ပေႃးသုတ်းၵွင်ထွတ်ႇ ၼႆၼႃႇ မၼ်း ၵေႃႈၼႆ တႃႇၶႂ်ႈဝႃႈလီ မၼ်းၵေႃႈမီးလႃႈၼေႃႈ။ ၽႂ်သုတ်းၵွင်ထွတ်ႇ ၽႂ်ၵွတ်ႇၵွင်ၽႃႉ ယွၼ်းႁႂ်ႈလႆႈ ဢဝ်သူဝႃႈလႃႈ ၶႂ်ႈသွင်ၵေႃႈသွင် ပတ်ႉသွင်မင်ႇၵလႃႇၵၼ်ၼႆ သွင်ယဝ်ႉၵေႃႈယဝ်ႉ ၽႂ်သွင်မင်ႇၵလႃႇၵၼ်ယဝ်ႉ ၵမ်းၼႆႉ ၶႃတႄႉႁၵ်ႉၵၼ်တႄႉတႄႉဝႃႈဝႃႈ ဢၢႆႈတႄႉ ဢမ်ႇၵႂႃႇလဵင်ႉဝူဝ်းလဵင်ႉၵႂၢႆး ၵမ်းၼႆႉတႄႉ ပူတ်းၵၢၼ်ယဝ်ႉဢႃႈ။ ဝူဝ်းၵႂၢႆးၵေႃႈ ဢမ်ႇၵႂႃႇလဵင်ႉယဝ်ႉ၊ ၸၢင်ႉမႃႉၵေႃႈ ဢမ်ႇၵႂႃႇလဵင်ႉယဝ်ႉၼေႃႈ။ ၶိင်းဢမၢတ်ႈၼႆႉ ၵွႆးယူႇၵွႆးၸႂ်ဢမ်ႇသႃႇ၊ ၵွႆးယူႇၵွႆးၸႂ်ဢမ်ႇသႃႇ၊ ၵွႆးယူႇၵွႆးၸႂ်ဢမ်ႇသႃႇ ၵမ်းဢႃးတီႈဢိူဝ်ႈဢေႈ ၼႆၼေႃႈ။ ဢၢႆႈတုၵ်ႉၵတႃႇၼႆႉ မိူဝ်ႈၸၢင်ႈပဵၼ်လုၵ်ႈလဵင်ႉ မႃးတဵင်ႈပဵၼ်လုၵ်ႈၶူၺ်၊ မိူဝ်ႈၸၢင်ႈယိၼ်းပဵၼ်ပဵတ်ႈ ယိုတ်ႈယိုတ်ႈၶိုၼ်းယိၼ်းပဵၼ်ၵူၺ်။ မိူဝ်ႈလဵဝ်ၼႆႉ ၵဝ်တေႁိုဝ်သမ်ႉပေႃး လႆႈဢဝ်မၼ်းတၢႆဢေႈ။ ၵဝ်လူဝ်ႇၺၢၼ်ႇႁႂ်ႈဢၢႆႈတုၵ်ႉၵတႃႇၼႆႉတၢႆ၊ ၼင်ႇႁိုဝ်မၼ်းတေတၢႆၼၼ်ႉ ၵဝ်တေၺၢၼ်ႇပဵင်းဢဝ်ၵွၼ်ႇ။ ၵဝ်တေၵႂႃႇၸူးပိူၼ်ႈႁဵတ်းဢတႃႉသႂ်ႇပုမ်မၼ်းၵွၼ်ႇ။ ၵဝ်တေၵႂႃႇၸူးပိူၼ်ႈဝၢင်းၸေးလိမ်ႇသႂ်ႇပုမ်မၼ်းၵွၼ်ႇ။ မွၵ်ႇဢဝ်ၽီသမိူင်းပႃႇႁဵဝ်ႈၽဵဝ်ႈ မတ်ႉပၼ်ၶဝ်ၵွၼ်ႇ။ မၼ်းပဵၼ် မၼ်းပဵၼ် ပေႃးဝႃႈ ဢၢႆႈတုၵ်ႉၵတႃႇၼႆႉ ဢမ်ႇတၢႆၼႆၵေႃႈ တေဢမ်ႇလႆႈဢဝ် ၼႃႇ မူႇပတုမ်ႇမႃႇၼႆႉ။ မၼ်းၵေႃႈၵႂႃႇႁႃသြႃႇၵေႃႈ သြႃႇၼၼ်ႉ သမ်ႉပဵၼ်ဢဝ်မၼ်းၵေႃႈ ဢဝ် ဢဝ်ၼႆၵေႃႈ မၼ်းၼႆႉ မိူဝ်ႈလၢတ်ႈသြႃႇၼၼ်ႉၵႂႃႇ ဢဝ်ဢႃႈ ဢဝ် ႁဵတ်းပၼ်လေႃးၵႃႉၼႆႉ ႁဵတ်းၽႂ် ႁဵတ်းႁႂ်ႈဢၢႆႈတုၵ်ႉၵတႃႇ လုၵ်ႈၶူၺ်သထေး ၸၢႆးမႂ်း ၵဝ်ၵႂႃႇပႂ်ႉၵူႈဝၼ်းၵူႈဝၼ်းဝႃႈ ႁႄႉမိုဝ်းပူၵ်းၵႂႃႇငၢၵ်ႈဢၢႆပိူၼ်ႈဝႆႉ။ ဢၢႆႈတုၵ်ႉၵတႃႇဝႃႈ ၵႂႃႇလဵင်ႉဝူဝ်း သမ်ႉဝႃႈၵႂႃႇသုပ်းၵႂႃႇၵၼ်ၼႆ ႁဵတ်းပၼ်ႁိုင်တၢႆလူး။ ၵေႃႈယဝ်ႉ ၵဝ်တႄႉဢမ်ႇလႆႈသၢဝ်ၵေႃႈ လႆႈမႄႈမၢႆႈၵေႃႈလီယူႇ ပဵင်း လႆႈလဵင်ႉၽီပႃႇႁဵဝ်ႈ လဵင်ႉသမိူင်းဝႆႉ လႆႈလဵင်ႉၽီလိၼ်ပုၵ်ႇဝႆႉ လႆႈၸူးမိုဝ်းပွႆႇႁိူၼ်းၶဝ်ၼၼ်ႉ မႆႈၸႂ်ၵမ်ႈၵွင်ႈ ၵဝ်တႄႉဢမ်ႇလွင်ႈၽီလႆႈ။ ၵမ်းၼႆႉ ဢဝ်ၶဝ်ၸႂ်ႉမၼ်းၵႂႃႇလဵင်ႉၽီပႃႇႁဵဝ်ႈ ၽီလိၼ်ပုၵ်ႇ ၽီသမိူင်း ၸူဝ်ႈၵႂႃႇ ဢဝ်ၵႂႃႇပွႆႇႁိူၼ်းသိင်းသထေး ပေႃးပွႆႇသႂ်ႇ ဢဝ်လိၼ်တီႈၼၼ်ႈ ၶုၵ်းၶဝ်ႈႁိူၼ်းပိူၼ်ႈၵႂႃႇ ပေႃးမၼ်းၶိုၼ်းမႃး ၽီသမ်ႉမႃးၸွမ်းမၼ်းႁေ ႁဵတ်းၼႆတီႈမႆႈ လႆႈယူႇ 7-8 ၶမ်ႈ ပွင်ႇႁင် ၵမ်းၼႆႉ ၽီဢမ်ႇဢုပ်ႇၵၼ်ဝႃႈ ၼႆဝႃႈ ၶၢၼ်ႉၵႂႃႇၶၢၼ်ႉမႃး ၸွမ်းလုၵ်ႈၶိင်းဢမၢတ်ႈ ၼႆဝႃႈ။ ၵမ်းၼႆႉ ပေႃးမႃးၸူးႁဝ်း လၢတ်ႈပၼ်မၼ်းၵၼ် မၼ်ႈမၼ်ႈၵၢၼ်ၵၢၼ်ႁေလႃႈ၊ ပေႃးမႃးၸူးယႂ်ႇၵႂႃႇၸွမ်းမၼ်းထႅင်ႈ မၼ်းၵေႃႈမႃး ၶမ်ႈမႃး မႃးႁွင်ႉၸူးႁဝ်း မႃး ၽီလိၼ်ပုၵ်ႇ မႃး ၽီသမိူင်း မႃး ၽီပႃႇႁဵဝ်ႈ ႁမ်ႉၵႂႃႇ ႁမ်ႉၵႂႃႇ လူဝ်ႇမႃးတိူဝ်း ၼႆဝႃႈ။ ၵဝ်လဵင်ႉသူလူး ၼႆဝႃႈ။ လဵင်ႉၵေႃႈ ႁဝ်းၵႂႃႇၸွမ်းၸဝ်ႈ ပေႃးၸဝ်ႈမႃးၵေႃႈ ႁဝ်းမႃးၸွမ်းၸဝ်ႈတိၵ်းတိၵ်း။ ႁႅင်းသုင်ၵႂႃႇႁဵတ်းၸီႉပိူၼ်ႈၼႃႇ။ တေႁဵတ်းလႆႈ ပိူၼ်ႈပဵၼ်မဵဝ်းသူႇတေႃႇမျၢတ်ႈသူႇတေႃႇၵွင်း ပိူၼ်ႈပဵၼ်မဵဝ်းၵူၼ်းၸႂ်သိုဝ်ႈၸႂ်ယူဝ်း ပိူၼ်ႈပဵၼ်မဵဝ်းလီမဵဝ်းၵျႃႉ ၵေႃႈပိူၼ်ႈပဵၼ်မဵဝ်းဢၼ် ၸႂ်သူႇတေႃႇမျၢတ်ႈ ဢၼ်ဢမၢတ်ႈၸႂ်ႉႁဝ်းၵႂႃႇႁဵတ်းၸီႉမၼ်းႁဵတ်းလႆႈ ပိူၼ်ႈမီးသိၼ်မီးထမ်း ၸၢႆးဢိူၺ်း ၸဝ်ႈၸႂ်ႉႁဝ်းၵႂႃႇလႄႈ ႁဝ်းၵႂႃႇဢမ်ႇပဵၼ်လႆႈယဝ်ႉ။ ၵေႃႈ ၸဝ်ႈ ၸဝ်ႈႁဝ်း တိၵ်းတိၵ်းၼႆႉၵေႃႈ ႁဝ်းလူဝ်ႇဝၢင်းၸဝ်ႈၵေႃႈ ႁဝ်းတႄႉ ဢၼ်ၼိုင်ႈၵူတ်ႉ ဢၼ်ၼိုင်ႈသိုဝ်ႈၼႆႉ ဢမ်ႇၵႂၢင်ႈလႆႈၵၼ်ၸဝ်ႈဢိူဝ်ႈ။ သင်ဝႃႈ ၵူတ်ႉတေႃႇၵူတ်ႉၵေႃႈ ၵႂၢင်ႈလႄႈ မၼ်းၵႂၢင်ႈၵၼ်လႆႈ။ ပိူၼ်ႈသိုဝ်ႈ ၸဝ်ႈသမ်ႉၵူတ်ႉ ပေႃးၵႂႃႇၵႂၢင်ႈဢဝ်လူတိၵ်းတိၵ်းယဝ်ႉလူး မၼ်းၵေႃႈၵႂၢင်ႈလႆႈ မၼ်းတိုတ်ႉလႆႈၸဝ်ႈဢိူဝ်ႈ ႁဝ်းဢမ်ႇၵႂႃႇယဝ်ႉ။ ၽီယွၵ်ႇၸိူင်ႉၼႆ တီႈႁိုဝ်ပုၼ်ႉၼႆႉ ပတ်ႉၵမ်းလႄႈ မိူဝ်းၸူးဢဝ်ၶဝ် ဢဝ်လႃႈ မေႃထႅင်ႈဝႃႈ ၽီဢမ်ႇၵႂႃႇမႃး ၽီဝႃႈဢမ်ႇၵႂႃႇႁႃႉ ဢမ်ႇၵႂႃႇဝႃႈ မီးၸေးလိမ်ႇဝႆႉ ဢဝ်လိမ်ႇၼႆႉလူး ဢဝ်ၶဝ်မႃးၸႃႉသႂ်ႇတူဝ်ဢၢင်းတူဝ်ၶၼၢတ်ႈၼႆႉ ငၢမ်းငၢမ်း မၼ်းလိမ်ႇ ပေႃးမၼ်းလိမ်ႇ သမ်ႉဢဝ်တွင်ႉၶိင်း လုၵ်ႈၶိင်းဢမၢတ်ႈၵႅၼ်ႇဝႃႈ ပေႃးလိမ်ႇႁႅဝ်ႉတွင်ႉၵႅၼ်ႇ ၵႂႃႇထၢမ်လူး တွင်ႉၶဝ်ၶီႈသထေးၵႅၼ်ႇၼႃႇ သမ်ႉဝႃႈဢမ်ႇပဵၼ်သင်ဝႃႈ ပေႃးၶိင်းဢဝ်ၶဝ်မႃးလိမ်ႇႁႄႉတွင်ႉမၼ်း ဢမ်ႇၵႅၼ်ႇဝႃႈ မၼ်းပဵၼ်ဢဝ်ၵေႃႈ ဝႆႉၵေႃႈတၢႆၼႆ မၼ်းပဵၼ်ဢႃႈ လိတ်ႈၶိုၼ်းၼႆလႃႈ မႃးလိတ်ႈၶိုၼ်းၼႆ ဢဝ်ၶဝ်ၵေႃႈ ဢမ်ႇပဵၼ်ယဝ်ႉၼႆဝႃႈ လၢၼ်ဢိူၺ်း လၢၼ်ႁဝ်းၶႂ်ႈၵျၢမ်ႇ ၸိူင်ႉၵျၢမ်ႇလႃႈ မၼ်းၶႂ်ႈမီးၵၢမ်ႇဝႆႉ ဢၢႆႈၼႆႉ ၶဝ်ၵူၼ်းတၢင်းႁိူၼ်းၼႆႉ ၶႂ်ႈၵၢမ်ႇလီဝႆႉ ၽီႁိူၼ်းၶဝ်ၶႂ်ႈၵျႃႉဝႆႉ ႁဵတ်းႁၢင်ႈၶဝ်ဢမ်ႇလႆႈ ၼႆဝႃႈ ၵျၢမ်ႇၼႂ်းဢမ်ႇလႆႈ ၵျၢမ်ႇၼွၵ်ႈၵႂႃႇ ဢဝ်ၼႃႇ ၵေႃႈဝႃႈသင်မေႃႈ ၵျၢမ်ႇဢၼ်ၵျၢင်ႉၵႂႃႇ ပတ်ႉတူဝ်မိူဝ်းတႄႉ ထိုင်တႃႇၼႂ်မိူဝ်းဢဝ်ၼႃႇ မႆႈ ပတ်ႉတူဝ်ၶိုၼ်ႈမိူဝ်းဢဝ် ၵမ်းဢၼ်လိူဝ်ဢၼ်လဵၼ်ႈ ၼၢင်းမူႇပတုမ်ႇမႃႇလႄႈ ၶႃႈၽူဝ်မေးႁႅင်းၵႂႃႇ သမ်ႉၵႂႃႇႁူတ်းသူၼ်မွၵ်ႇၵႂႃႇ တၢင်းၼၢႆးသထေးၼၼ်ႉၼေႃႈ၊ ၵႂႃႇႁူတ်းသူၼ်မွၵ်ႇ ၶိုၼ်ႈၶိင်းသထေးထဝ်ႈ ၶိုၼ်ႈမႃး ႁိူဝ်ႉ လၢၼ်ၶုၼ်မႃးလႄႈ မႃးႁႃၶႃႈႁေႃႈ တိုၼ်းၶႂ်ႈမႃး မႃးၼၼ်ႉႁႃႉ ဢမ်ႇတၼ်းႁႃႉ လၢႆမူတ်းႁႃႉၼႆ ၵႂႃႇႁူတ်းသူၼ်မွၵ်ႇသူၼ်ၽႃးဝႆႉ လုၵ်ႈၶူၺ်ၸဝ်ႈ ပဵၼ်ႁိုဝ်ႁႃႉ မိူဝ်ႈလဵဝ် ပဵၼ်ႁိုဝ် ၶႃႈဢေႇၼၢင်းၵေႃႈ ဢွၼ်ၵၼ်ၵႂႃႇ ဢွၼ်ၵၼ်ယူႇ ႁဵတ်းၼၼ်ၵူၺ်း။ ဢၢႆႈတုၵ်ႉၵတႃႇၼႆႉ ၵူၼ်းမီးၵၢမ်ႇမီးဝုၼ်ႇၶႃႈလူး၊ မၼ်းပဵၼ်ပိင်ႇၺႃႇပရိယႄႇ မီးယိင်းလၵ်းလိင်း ႁဵတ်းႁႂ်ႈပဵၼ်ၵူၺ်းၶႃႈ။ မၼ်းၸႂ်ႈမဵဝ်းတႃႇတေမဵဝ်းလႆႈ ဢမ်ႇၸႂ်ႈၶႃႈၼႃႇ။ ၵၢင်သႅင်ပိုၼ်ၵႆႁိူဝ်း လႆႈၵၢမ်ႇႁူဝ်သုၵ်းၵၼ်ၼႂ်းထိူၼ်ႇပုၼ်ႉၼႆႉ မၼ်းၸႂ်ႈထုင်းၸၢမ်ႇမိူၼ်ၼႃႇ။ ပေႃႈသထေးဢမ်ႇႁူႉဝႆႉႁႃႉ ၵၢၼ်ၼႆႉ။ ဢၢႆႈၵျေႃႉပိူၼ်ႈလၵ်ႉလဵၼ်ႈၸူႉၼႂ်းႁိူၼ်း ပေႃႈသထေးဢမ်ႇႁူႉဢၼ်ၼႃႇ။ ဢၢႆႈတုၵ်ႉၵတႃႇၼႆႉ မၼ်းတႄႉ မႆႈၼမ်ႉလၼ်ႇတႂ်ႈၽိူင်းႁၼ်ႉၼႃႇ။ ၼမ်ႉလၼ်ႇတႂ်ႈၽိူင်း ၼိူဝ်ႁႅင်ႈၼႂ်းယမ်းႁၼ်ႉၼႃႇ။ ပိူၼ်ႈႁဵတ်းၶမ်းၵေႃႈ ၵမ်း ပိူၼ်ႈၵမ်းထုင်းဝႃႈ ပိူၼ်ႈႁဵတ်းၶမ်းတႃး ၶမ်းတႃးၼမ်ႉယႃႈႁၼ်ႉၼႃႇ။ ၼႂ်းတႄႉၵၢမ်ႇၵႃႈ ၼွၵ်ႈၼၼ်ႉၵၢမ်ႇလီႁႃႉလူး။ ဢၢႆႈတုၵ်ႉၵတႃႇၼႆႉ မၼ်းလဵဝ် ထုၵ်ႇၶၢၼ်ႉထုၵ်ႇတႄႉ ၶႃႈၵေႃႈထုၵ်ႇ လိူင်ႈလိူင်ႈပဵၼ်ၵၢင်သႅင်ၼၢင်းသမ်ႉ ပိုၼ်လူဝ်းၶႃႈၼႃႇ။ ၶႃႈႁူႉလွင်ႈမၼ်းႁႃႉ။ တွင်းတႄႉၼၼ်ႉတႄႉ လၢၼ်ၶုၼ်ၼႆႉ ႁဵတ်းႁႃႉ ပေႃးဢမ်ႇႁဵတ်း ပဵၼ်ႁႃႉမဵဝ်းၼႆႉ မီးယိင်းလၵ်းၶႃႈၼႃႇ။ ၶွင်ၵေႃႉၼိုင်ႈ ယူႇၼႂ်းႁိူၼ်းၼိုင်ႈ ပဵၼ်ၶီႈၶူဝ်ထူဝ်ႇၶမ်း ၸႂ်ႈၶႃႈႁိုဝ်။ ၶူဝ်လူၺ်ႈၵၼ်ႁႃႉၼႃႇ။ လႆႈပၼ်မၼ်း ႁဝ်းၶႃႈဢမ်ႇႁူႉၼႃႇ။ ၵူၺ်းၵႃႈ ယႃႇပေလႆႈၶႃႈၼႃႇ ၸႂ်ႉၵႂႃႇၵႃႉလႄႈ ၸႂ်ႉၵႂႃႇၵႃႉလႄႈ လၢၼ်ၶုၼ်ႁဝ်းဝႃႈ ၵႂႃႇၵႃႉမိူင်းၵလိင်ႇၵရဵတ်ႈႁိုဝ်။ မိူင်းၵလိင်ႇၵရဵတ်ႈတႄႉ ၽႂ်ၵႂႃႇၵႃႉၵေႃႈ တိုၼ်းပွႆႇႁႂ်ႈဢႃႈ။ တေၸႂ်ႉၵႃႉငႆႈ လၢၼ်ၶုၼ်ႁဝ်းဝႃႈ ၵႂႃႇၵႃႉႁင်းၵေႃႈ ယႃႇဝႃႈၶႃႈၼႃႇ ၵႃႉဝူဝ်း 500 ၶႃႈ ၵႃႉငိုၼ်း ၵႃႉၶမ်း ၵႃႉၶူဝ်းၶႃႈ။ ပေႃးၵႂႃႇၵႃႉမီးယူႇလႃႇၼၼ်ႉ ပေႃးၵႂႃႇၵႃႉ ပေႃးဢမ်ႇမျၢတ်ႈ ယႃႇပၼ်မႃးႁႃႉ။ ပေႃးမၼ်းမျၢတ်ႈ ပေႃးမၼ်းမႃးၼႆ ႁဝ်းသမ်ႉတေသုမ်းၸွမ်း လၢၼ်ၶုၼ်ဝႃႈ။ ႁဝ်းသမ်ႉသုမ်းၸွမ်းထႅင်ႈၼႆ။ ပၼ်ငိုၼ်းၵႂႃႇၵေႃႈ ပေႃးဢမ်ႇလႆႈငိုၼ်းၶိုၼ်းမႃး ယၢင်ႇၵေႃႈ ႁဝ်းသုမ်းသဵင်ႈသဵင်ႈၸႂ်။ ၵႃႈလႆႈသုမ်းႁႃႉၼေႃႈ ပေႃးဢမ်ႇၼၼ် ထိုင်တီႈၵႂႃႇႁူႉၵၢမ်ႇမၼ်းၶႃႈလႃႈ။ ဢၼ်ႁဝ်း ႁဝ်းလုင်းသထေးဝႃႈတႄႉ ၵၢမ်ႇယဝ်ႉ ၵၢမ်ႇၵႂႃႇယဝ်ႉ ဢဝ်ဢီႇၼၢင်းၵျိူၵ်ႈဝႃႈ ႁဝ်းဝႃႈၼႆ။ သုတ်းတီႈၵၢင်သႅင် ပေႃးၵႂႃႇသုပ်းသေယဝ်ႉ ၵူၼ်းတင်းမူတ်း မႃးထွတ်ႇဢွၵ်ႇ သမ်ႉပေႃးဢမ်ႇလႆႈယဝ်ႉ။ ဢၼ်ၼႆႉ သမ်ႉဝႃႈ လၢၼ်ႁဝ်း သမ်ႉဝႃႈ ပႆႇထုၵ်ႇၼႆၵေႃႈ ႁဝ်းဢမ်ႇပေႃးၸၢင်ႈလိူၵ်ႈဝူဝ်းလိူၵ်ႈသင်ၵၼ်ၵႂႃႇလူး။ တေပၼ်ၶမ်းၵႂႃႇ ပေႃးၶမ်းသုမ်း ႁဝ်းသမ်ႉယၢပ်ႇ၊ ပၼ်ငိုၼ်းၵႂႃႇ ငိုၼ်းသုမ်း သမ်ႉယၢပ်ႇ။ ဢၼ်ၼႆႉ ပေႃးဢမ်ႇမျၢတ်ႈမႃးယႂ်ႇမႃး ၵမ်ႈၸမ်ၼႆ သုမ်းပႃးထႅင်ႈလုၵ်ႈၶူၺ် ႁႂ်ႈမၼ်းယၢပ်ႇဢဝ်လႃႇၼႆ။ ဢၼ်ၼႆႉတႄႉ ပေႃးဝႃႈ လုင်းသထေးၶဝ် ၶႂ်ႈၵႂႃႇၵႃႉတႄႉ ၶႃႈၶဝ်တေၵေႃႉထုၵ်ႇၶႃႈ လႆႈၼႃႇ ပေႃးလႃႇၼႃႇမႃး ႁဝ်းၶႂ်ႈထုၵ်ႇတႄႉ ၵူၺ်းၵႃႈ လႆႈလူင်းလၢႆးမိုဝ်းၼႃႇ ပေႃးမၼ်းမႃးယဝ်ႉၼႆ မေးမၼ်းပဵၼ်မေးၶႃႈလႆႈၶႃႈၼႃႇ။ မေးမၼ်းပဵၼ်မေးၶႃႈ။ ပေႃးလၢၼ်ၶုၼ်ႁဝ်းဝႃႈၼၼ်ၵေႃႈ ၸႃႉပဵၼ် ၼၢင်းၵေႃႈ သမ်ႉၽေႃးလႆႈ ဢၢႆႈတုၵ်ႉၵတႃႇၵေႃႈ သမ်ႉၽေႃးလႆႈတႄႉလႆႈဝႆႉ။ မိူင်းၵလိင်ႇၵရဵတ်ႈၼႆႉ ပေႃးဢမ်ႇၵျႃႉၼႆ ဢမ်ႇၵႂႃႇၵႃႉလႆႈၼေႃႈ။ ဢမ်ႇလႆႈႁႃႉ ပေႃးဢမ်ႇၵျႃႉ ပေႃးၵျႃႉလႆႈလႆႈႁႃႉ ပေႃးမီးၵၢမ်ႇလႆႈလႆႈႁႃႉ။ ဢေႃႈ ပႆႇမႃးၼႆႁႃႉၼေႃႈ ပႆႇမႃး။ ဢူဝ်ႈ ၼၼ်ႉမႃးၼၼ်ႉၼိုင်ႈ မႃးၼႆႉ ပေႃးဢီႇၼၢင်းမႃး ဢၢႆႈလႆႈပႆႇႁၼ် ၶိုၼ်ႈမႃးဢေႃႈ ၶိုၼ်ႈမႃး။ ဢေႃႈ မိူဝ်ႈၼႆႉ ပီႈဢမၢတ်ႈမႃးလႄႇႁဝ်းၶႃႈၼေႃႈ။ မႃးလႄႇမိူဝ်ႈၼႆႉ။ ႁဵတ်းႁၢႆႁိုင်ယဝ်ႉ မႃးလႄႇႁဝ်းၶႃႈလႃႇ။ မႃးယိၼ်းၶၢဝ်ႇဝႃႈ မီးမႃလူင်လူး။ မီးၶႃႈလူး ပီႈဢမၢတ်ႈ။ မီးမႃၵေႃႈ ယူႇမီးၵူၼ်းၵႅတ်ႇၵူၼ်းၶႄဢေႃႈ။ မီးၵူၼ်းၵႅတ်ႇၵူၼ်းၶႄၵေႃႈ မိူဝ်ႈၼၼ်ႉ ႁၼ်တႂ်ႈတႃၶႃႈလူး၊ ၸွင်ႇၸႂ်ႈမႃ ဢမ်ႇၸႂ်ႈပဵၼ်ၵူၼ်းၶႃႈၼႃႇ ပီႈဢိူၺ်း။ ဢူဝ်ႈ လႃႈ ႁူႉလႆႈၵေႃႈလူး။ တီႈဝႃႈမႃမၼ်းၼႆႉၵေႃႈ ပိူဝ်ႈသင် ဢၵျၢင်ႉဢိူဝ်ႈ။ ဢၵျၢင်ႉၸိူင်ႉႁိုဝ်ၶႃႈ။ ပေႃးၵႆႉမႃး ဢုပ်ႇၵေႃႈ ပိူၼ်ႈဝႃႈ ဢုပ်ႇၵဝ်း ပိူၼ်ႈဝႃႈ ၵဝ်းၵူဝ်ၽူဝ်သူထၢင်ႇႁဝ်းလႄႈ ႁဝ်းဝႃႈပဵၼ်မႃယဝ်ႉ။ မႂ်းမၼ်းၸၢင်ႈထၢင်ႇၶႃႈ။ ပီႈႁိူၼ်းႁဝ်းၼႆႉ မၼ်းၸၢင်ႈထၢင်ႇၽႂ်ပွၵ်ႈ။ ပႆႇမႃးၼေႃႈ။ ပႆႇမႃးၶႃႈ။ ပေႃးမႃးၵမ်း ႁဝ်းမီးၶေႃႈလၢတ်ႈၵႂၢမ်းတေႃႇၵၼ်ဢေႃႈ။ ဢေႃႈ ၸူမ်းၶႃႈဢေႃႈ။ ၵမ်းၶႃႈ ၼၢႆးသထေးမႃးဢေႃႈၶႃႈ မီးလုၵ်ႈၶႃႈ လုၵ်ႈၶူၺ်မႃး။ ၼၼ်ႉၶႃႈ လူင်းမႃးပုၼ်ႉၶႃႈၼႆႉ။ ဢိူဝ်ႈ လီဢႃႈ မႃးၵေႃႈ ၸဵဝ်းမႃးၵေႃႈ ၸဵဝ်းထူပ်းၵၼ်ၵေႃႈလီဢႃႈ။ ၵႂႃႇလႂ်မႃးဢေႈ။ ဢေႃႈ ၶႃႈၶဝ် ၵႂႃႇႁူတ်းသူၼ်မွၵ်ႇသူၼ်ၽႃးမႃးၶႃႈ ၸဝ်ႈပီႈဢမၢတ်ႈ။ မႃးလႄႇႁဝ်းၶႃႈၼေႃႈ မိူဝ်ႈၼႆႉၼေႃႈ။ ဢိူဝ်ႈ မီးဢလူဝ်ႇလႄႇ မႃးလႄႇမႃးဢၢႆႈ။ ဢေႃႈ ဢလူဝ်ႇမီးၸိူင်ႉႁိုဝ်ၶႃႈ။ ဢိူဝ်ႈ ႁဵတ်းၼႆၼႆႉ ပီၼႆႉ ၵဝ်ၵေႃႈဢမ်ႇတၼ်းဢွၵ်ႇဝတ်ႉဢွၵ်ႇမိူင်း ၵဝ်ၵေႃႈဢမ်ႇတၼ်းၵႂႃႇၵႃႉ ၵွပ်ႈပိူဝ်ႈၵၢၼ်ၵဝ်ဢၼ်ၼမ်ၼႃႇ။ ၵူၺ်းၵႃႈ ၶႂ်ႈမိူဝ်းၵႂႃႇၵႃႉပၼ်ၵဝ်ဢိတ်းၼိုင်ႈၼႆ တႃႇဝူဝ်း 500 တေႃႇမႂ်းတေပဵၼ်လႆႈႁႃႉ။ ဢေႃႈ ၵႂႃႇၵႃႉတၢင်းလႂ်ၶႃႈ။ ၵႂႃႇၵႃႉမိူင်းၵလိင်ႇၵရဵတ်ႈဢေႃႈ။ ဢေႃႈ လႆႈၶႃႈၶႃႈ ပီႈဢမၢတ်ႈႁဝ်း လႆႈၶႃႈၶႃႈ လႆႈဢေႃႈ လႆႈဢေႃႈ။ ၵမ်းၼႆႉ ဢမ်ႇသုတ်းသတ်းမႃးၸမ်ဢႃႈ မႃးယၵ်ႉဢိူဝ်ႈ မၼ်းဝႃႈမႃး။ ဢူဝ်း ပီႈဢိူၺ်း ပီႈ မိူင်းၵလိင်ႇၵရဵတ်ႈ ဢၼ်ဝႃႈၼႆႉ ၽႂ်ၵႂႃႇၵႃႉၵေႃႈ ပိူၼ်ႈသုမ်းဢိူဝ်ႈ။ ယႃႇပေၵႂႃႇၵႃႉၵမ်းၶႃႈ။ ပီႈဢဝ်ငိုၼ်းဢဝ်ၶမ်း ၽႂ်ၵႂႃႇၵႃႉၶႃႈ။ ဢဝ်ငိုၼ်းဢဝ်ၶမ်း ပီႈဢမၢတ်ႈၵႂႃႇၵႃႉၵေႃႈ ႁဝ်းဢမ်ႇမီးဢၼ်တႅၼ်းပိူၼ်ႈဢိူဝ်ႈ။ ဢိူဝ်ႈ ပီႈဢဝ်ယႂ်ႇၵႂႃႇၶႃႈ လၵ်ႉလၵ်ႉသပ်းသပ်း တၢတ်ႈပၼ်မၼ်းဝႃႈ။ ဢဝ်လႄႈၵႂႃႇဢၢႆႈ။ ဢေႃႈ ပီႈဢဝ်ငိုၼ်းဢဝ်ၶမ်း ၽႂ်ၵႂႃႇၵႃႉၶႃႈ။ ငိုၼ်းၵဝ်ၶမ်းၵဝ်ဢိူဝ်ႈ။ ၵူၺ်းၵႃႈ လူင်းလၢႆးမိုဝ်းဢိူဝ်ႈ။ ဢေႃႈ လၢႆးမိုဝ်းၸိူင်ႉႁိုဝ်ၶႃႈ လၢႆးမိုဝ်းၸိူင်ႉႁိုဝ်ၶႃႈ။ ဢၶၢၼ်းဝႆႉ 7 ပီ ပေႃးဝႃႈမႂ်းမႃး ပေႃးငိုၼ်းၶမ်းၵဝ်လႄႈ ဢမ်ႇမျၢတ်ႈဢမ်ႇတူဝ်း မႂ်းဢမ်ႇလႆႈမႃး။ ပေႃးဝႃႈမႂ်းမႃး ပေႃးၼႆၸိုင် ၼမ်ႉမျၢတ်ႈမၼ်းၼႆႉ မႂ်းၶႂ်ႈဢဝ်ၵေႃႈဢဝ် ဢမ်ႇၶႂ်ႈဢဝ်ၵေႃႈ တေဢဝ်သိုဝ်ႈသိုဝ်ႈ။ ပေႃးဝႃႈမႂ်းဢမ်ႇမႃး ပေႃးၼႆ 7 ပီလႄႈ မႂ်းဢမ်ႇမႃး မေးမႂ်းပဵၼ်မေးၵဝ် ၵေႃႈၼၼ်ႉၵေႃႈ ၼၢင်းမူဝ်ပတုမႃႇၼႆႉ ပဵၼ်မေးၵဝ်ယဝ်ႉ မႂ်းတေပဵၼ်လႆႈ။ ဢေႃႈ လႆႈၶႃႈၶႃႈ လႆႈၶႃႈ။ ဢိူဝ်ႈ ပေႃးမႃးလႆႈၵေႃႈၵႂႃႇ ဢိူဝ်ႈ။ ပီႈဢိူၺ်း ပီႈၼႆႉ ဢီႇၼႆႉ ယိူၼ်းလႆႈ ၵႃႈလႆႈဝႃႈႁႅင်း သပ်းသပ်းလႆႈလူး။ ယႃႇၵႃႇၶႃႈ ယႃႇၵႃႇၶႃႈ ၸဝ်ႈတေႃႇၼႃႈ ဢိူဝ်ႈ သွၼ်ႉပွင်ယူႇ ႁွမ်သွင် ဢိူဝ်ႈ။ ပေႃးဝႃႈ ၶုၼ်ပီႈႁဝ်း ပႆသေမိူင်းႁဝ်း ယၢၼ်သေမိူင်းႁဝ်း ၵႂႃႇမိူဝ်းထွင်မိူင်းပိူၼ်ႈ ႁိုဝ်ၵေႃႈ ၶုၼ်ပီႈဢမ်ႇၶိုၼ်းပွၵ်ႈဢဝ်ယဝ်ႉ။ မိူင်းၵလိင်ႇၵရဵတ်ႈၼႆႉၵေႃႈ မိူင်းၵလိင်ႇၵရဵတ်ႈၼႆႉ ၶႃႈတေၼႄပၼ်ၶုၼ်ႁဝ်း ပေႃးတွင်းၼႃႈ ၶုၼ်ၼႃႈပီႈဢိူၺ်း ၶၢဝ်လီၸိုၼ်ႈတွင်ယွင်ႈမိူၼ်ၼေႃႈဝႃႈ။ ၵွႆးၵႃႈ မိူင်းၵလိင်ႇၵရဵတ်ႈ ပိူၼ်ႈၵႂႃႇၵႂၢမ်းတေႃႇ ၽႂ်ၵေႃႈသုမ်းပႅတ်ႈသေမႃးၵွႆးဢိူဝ်ႈ။ ပီႈဢိူၺ်း ပီႈ ၶႃႈလၢတ်ႈၼႄငဝ်ႈတေႃႇပၢႆဢႃႈ ပီႈဢိူၺ်း။ သထေးလူင်တၢင်းတူၵ်းမႃး မူၵ်းဢဝ်တူဝ်မႃးလဵဝ် သမ်ႉပေႃးဢမ်ႇၵႃႉလႆႈၶၢႆလႆႈ ၵွပ်ႈၵႃႈမိူင်းၵလိင်ႇၵရဵတ်ႈၶႃႈဢိူဝ်ႈ ပီႈဢိူၺ်း။ သထေးလူင်ႁိူၼ်းတၢင်းႁွင်ႇၵေႃႈ သမ်ႉပေႃးမႃးပဵၼ်လုမ်းယွင်ႇတူဝ်မႃးလဵဝ်ၶႃႈယဝ်ႉ။ ၵွပ်ႈပိူဝ်ႈၵႂႃႇသူးမိူင်းၵလိင်ႇၵရဵတ်ႈဢိူဝ်ႈ ပီႈဢိူၺ်း။ သထေးလူင်ႁိူၼ်း သထေးလူင်တၢင်းၸၢၼ်းၼႆႉၵေႃႈ သမ်ႉပေႃးဝႃႈပဵၼ်ၵူၼ်း သမ်ႉပေႃးဝႃႈပဵၼ်ၵူၼ်း ပေႃးပဵၼ်ၵူၼ်းပဵၼ်ငၢၼ်းၼူၼ်ႉၼႆႉၵေႃႈ ၵူၼ်းပေႃႇငၢၼ်းၼူၼ်ႉၵေႃႈ ၵွပ်ႈၵႂႃႇၵႃႉမိူင်းၵလိင်ႇၵရဵတ်ႈဢေႃႈ။ သထေးလူင်တၢင်းဢွၵ်ႇၼႆႉၵေႃႈ ပေႃးဝႃႈပဵၼ်ၵူၼ်းၼူၺ်ႇၸေႃႇၵေႃႈ ၵေႃႈလၢတ်ႈလႆႈလွင်ႈလႆႈတႃၵေႃႈ ၵွပ်ႈပိူဝ်ႈၵႂႃႇၵႃႉမိူင်းၵလိင်ႇၵရဵတ်ႈ လႆႈသုမ်းလႆႈမႃး ဢိူဝ်ႈ။ ဢၼ်ၼႆႉ ပေႃးပီႈသုမ်း သမ်ႉတေဝႃႈ ဢဝ်လုၵ်ႈဢဝ်မေးမႃး ဢိူဝ်ႈ ပေႃးၼႆ ပေႃးပီႈလူင်းလႅၵ်ႈမၢတ်ႈပၼ်ပိူၼ်ႈ လူင်းလၢႆးမိုဝ်းပၼ်ပိူၼ်ႈၵေႃႈ ၶႃႈၼၢင်းၼွင်ႉယိင်းၼႆႉ မိူၼ်ပီႈႁဝ်းၶဝ် ဢဝ်ယိုၼ်ႈၼင်ႇမၼ်း ဢဝ်ပၼ်ၼင်ႇပၵ်း မိူၼ်ဢမ်ႇႁၵ်ႉၶႃႈလႄႈ ပၢႆႈၵွႆးၶႃႈယဝ်ႉ ပီႈဢိူၺ်း။ ဢမ်ႇႁၵ်ႉၶႃႈလႄႈ ပီႈဢဝ်ပၢႆႈၵွႆးၶႃႈယဝ်ႉ။ တႃႇတေမႃးငၢႆႈငၢႆႈ မႃးၶႃႈ မိူင်းၵလိင်ႇၵရဵတ်ႈၼႆႉ ႁိုဝ်ၵေႃႈ သုမ်းပိူၼ်ႈလီလီၶႃႈ ဢိူဝ်ႈ ပီႈဢိူၺ်း ပီႈ။ ၸႂ်ႈယဝ်ႉ ၸႂ်ႈယဝ်ႉ ပတ်ႉတုင်ႇမႃႇၶမ်းၸႃႇ မုင်းလေႃႇမဝ်ႇ ဢိူဝ်ႈ ပိူၼ်ႈထၢင်ႇပီႈၸဝ်ႈသုမ်းမေႃၵႃႉၵိၵ်ႉတၢင်းၶၢႆၵႂႃႇ ဢမၢတ်ႈၼႆႉ ႁိုဝ်ႁိုဝ်ၵေႃႈ ဢၼ်ၼႆႉတႄႉ ႁူဝ်ၸႂ်ၶႅင်ၼႅင်ဝၼ်းလႅင်း ပဵၼ်ဢၼ်ပဵင်းတွၼ်းမွၼ်းၼၼ်ႉ ၼၢင်းၵၢင်ၶၢဝ် ဢိူဝ်ႈ ၶႂ်ႈလႆႈဢဝ်တူဝ်လူင်းၶူင်ၵုၼ် ပေႃးၸၢၼ်းဢၶၢၼ်းၶႅၼ်ႇမၢင်မၢႆ မၼ်းၶႂ်ႈလႆႈသူပေႃႈမၼ်း ၸင်ႇၵွႆႈဝႃႈ ၵွႆးၵႃႈၼၢင်းပီႈဢိူဝ်ႈၼေႃႈ။ ဢမ်ႇၵႃႈၵေႃႈဢမ်ႇဝႃႈ ပီႈတေၵႃႈလႆႈၵႂႃႇ ဢိူဝ်ႈ ၵူဝ်ပိူၼ်ႈႁူႉၵၢမ်ႇႁဝ်း ၵူဝ်ပိူၼ်ႈႁူႉဢၵျၢမ်ႇႁဝ်း ၵႂႃႇဢိူဝ်ႈပီႈ။ ၵႂႃႇဢိူဝ်ႈပီႈ ႁၵ်ႉၶႃႈၼွင်ႉဢႃႈပီႈ ႁၵ်ႉဢိူဝ်ႈ ႁၵ်ႉၵႃႈႁႅင်းၶႃႈလႃႇပီႈဢိူဝ်ႈ။ ပေႃးဢမ်ႇၵႂႃႇ ပိူၼ်ႈႁူႉတၢင်းၵျႃႉႁဝ်းဢိူဝ်ႈ၊ ပိူၼ်ႈႁူႉတၢင်းႁဝ်း မေႃၵႃႉမေႃၶၢႆဢိူဝ်ႈ။ ပေႃးၵႂႃႇၵေႃႈ မိူၼ်ပီႈႁဝ်း ပႅတ်ႈလၢႆၼွင်ႉယဝ်ႉ၊ မိူၼ်တင်းပႅတ်ႈလၢႆႁင်းၼွင်ႉၶႃႈယဝ်ႉ။ တၢႆၶိုၼ်းမႃး မၼ်းမီးၶႃႈ မႃး တၢမ်မႃးမီး ပီႈမေႃၵႃႉမေႃၶၢႆလူင်။ ပိူၼ်ႈပႅတ်ႈပိူၼ်ႈလႅၼ်ၶႃႈဢိူဝ်ႈ၊ ပိူၼ်ႈဝွၵ်းပိူၼ်ႈလိင်ႇဢိူဝ်ႈ ပီႈဢိူဝ်ႈ။ ပိူၼ်ႈဝွၵ်းၵေႃႈ ႁဝ်းဝႅၵ်ႈဢိူဝ်ႈ၊ ပေႃးပိူၼ်ႈလိင်ႇ ႁဝ်းသမ်ႉၸၼ်ႉဢိူဝ်ႈ။ တီႈဝႃႈ ဢမ်ႇပႄႉပိူၼ်ႈၼႃႇ၊ ပိူၼ်ႈပႅတ်ႈ ႁဝ်းသမ်ႉလႅၼ်ဢိူဝ်ႈ။ လူဝႃႈဢႃႈ ဢီႈဝႃႈ။ ဢူဝ်း ယႃႇပေဝၢႆႇၵမ်းၶႃႈလႃႈ၊ မၼ်းပႄႉပိူၼ်ႈၶႃႈ ပီႈဢိူဝ်ႈ ပႄႉ။ မၼ်းပဵၼ်ၵႂႃႇ မႂ်းၵေႃႈမီးမႂ်းဝႃႈႁႃႉ။ ဢေႃႈ ဢဝ်ဝႃႈၶႃႈ၊ ၶႃႈၶဝ်ဢဝ်ၵႂၢမ်း ၸဝ်ႈပီႈဢမၢတ်ႈဝႃႈၶႃႈ၊ ၶႃႈဢမ်ႇဢဝ်ဝႃႈၶႃႈ။ ယႃႇပေၵႂၢမ်း ယႃႇပေဢဝ်ၵႂၢမ်းမႄႈယိင်းဝႃႈဢၢႆဢိူဝ်ႈ။ မၼ်းႁူႉတၢင်းႁၢႆႉ မၼ်းႁူႉတၢင်းၶႄႇ ပေႃးဢမ်ႇၵႂႃႇၵႂၢမ်း ႁူႉတၢင်းလႅတ်းမႂ်းဝႃႈ တေလႆႈဢဝ်ၵႂၢမ်းၵဝ်ဝႃႈ။ ၸႂ်ႈၶႃႈ ၸႂ်ႈၶႃႈ ဢဝ်ၵႂၢမ်းၸဝ်ႈမၢတ်ႈဝႃႈၶႃႈယဝ်ႉ။ လူင်းၶႃႈလႃႈ လူင်းလၢႆးမိုဝ်းၵေႃႈ လူင်းၶႃႈလႃႈ။ လူင်းလႃႈ။ ၼိုင်ႈ 7 ပီ ပေႃးမျၢတ်ႈတွင်ႇမႃး ပေႃးဢမ်ႇမျၢတ်ႈ မေးမႂ်းပဵၼ်မေးၵဝ်။ ဝူဝ်းႁၢႆတူဝ်ဢမ်ႇလႆႈ၊ ၶမ်းႁၢႆၶႅၵ်ႇဢမ်ႇလႆႈ၊ ငိုၼ်းႁၢႆမၢတ်ႈဢမ်ႇလႆႈ၊ ယွမ်းပေႉဢမ်ႇလႆႈ၊ မေးမႂ်းပဵၼ်မေးၵဝ်။ လူင်းလၢႆးမိုဝ်းလႆႈလႄႈ။ ဢေႃႈ ဢေႃႈ လူင်းဝႆႉ။ ၸဵၼ်းၸႃႉလႄႈ ဢၢႆႈၶူၺ်ဢိူဝ်ႈ၊ ဢၼ်ႁဝ်းပေႃႈတႄႉ ဢမ်ႇၸၢင်ႈၼႄႁင် ပေႃးဝႃႈ ဝူဝ်းၵေႃႈဢမ်ႇၸႂ်ႈဝူဝ်းႁဝ်း၊ ၶူဝ်းၵေႃႈဢမ်ႇၸႂ်ႈၶူဝ်းႁဝ်း၊ ငိုၼ်းၵေႃႈဢမ်ႇၸႂ်ႈငိုၼ်းႁဝ်း၊ ၶမ်းၵေႃႈဢမ်ႇၸႂ်ႈၶမ်းႁဝ်း။ ပေႃးလုၵ်ႈၵဝ်ၵႂႃႇသုမ်းၼႆ သမ်ႉတေသုမ်းပႃးႁိူၼ်းပႃးယေး သုမ်းပႃးလုၵ်ႈပႃးမေးတင်းလင်။ ပေႃးဢမ်ႇၵႂႃႇၵေႃႈ တႃႇဢမ်ႇၵႂႃႇတဵမ်ပိုင်းလႄႈ၊ ၵႂၢမ်းၵႃႈ ၵႂၢမ်းထူပ်းပိူၼ်ႈၼေႃႈ မွၵ်ႇၵီႈၵီႈ လိူၼ် 5 ၵႂၢမ်းၵႃႈၵႃႈႁူဝ်ပိုင်းဢၼ်ၼႆႉ။ ပေႃးဢမ်ႇတၼ်းၵႂႃႇယႃႇၵႂႃႇ မွၵ်ႇၵီႈဝၢႆးဝႃႈၼႆ မၼ်းပေႃးႁွမ်ႁိုင်လႄႈ လၢၼ် လုၵ်ႈၶူၺ်ဢိူဝ်ႈ။ ၸဵၼ်းၸႃးလၢတ်ႈလႄႈ လုၵ်ႈဢိူဝ်ႈ၊ ၵူဝ်ပလၢတ်ႈ မႂ်းဝႃႈ ၵူဝ်ဢမ်ႇပေႉပိူၼ်ႈ။ ဢေႃႈ ၼႆတႄႉ လုၵ်ႈၶူၺ်ၼႆႉၵေႃႈ ပဵၼ်ၸူမ်းသိူဝ်းၶႃႈ။ ၵွပ်ႈပိူဝ်ႈဝႃႈ ၶႃႈၶဝ်မႃးဢဝ် ၼၢင်းမူဝ်ပတုင်မႃႇၼႆႉ ပီႈဢမၢတ်ႈၵေႃႈ သမ်ႉပေႃးၵိၼ်ၼမ်ႉၼႅၼ်ႈသၵ်းၼိူဝ်ၶႃႈလႄႈ သမ်ႉမီးဢၵျၢမ်ႇၼိူဝ်ၶႃႈၼႆၵေႃႈ ၶိုဝ်းၶႃႈၵႂႃႇၵႃႉၵႂႃႇၶၢႆၼႆၵေႃႈ ပေႃးဝႃႈသုမ်းလၢႆၵေႃႈ ၶႃႈဢမ်ႇမၢၼ်ႇၶႃႈပေႃႈ။ ၸွမ်းၼင်ႇ ၼၢင်းမူဝ်ပတုင်မႃႇ ပေႃးဝႃႈႁၵ်ႉလုၵ်ႈဢမၢတ်ႈၼႆၵေႃႈ ပေႃး 7 ပီလႄႈ ၶႃႈဢမ်ႇမႃးၵေႃႈ ဢၢပ်ႈပၼ်ၶႃႈလႃႈ။ ပေႃးဝႃႈၶႃႈမႃးၼႆၵေႃႈ ပဵၼ်လုၵ်ႈမေးၶႃႈယဝ်ႉ။ ဢၼ်ၼႆႉတႄႉ မႃးပၼ်ဢၶႂၢင်ႉဝႆႉၸိူင်ႉၼႆၵေႃႈ ႁဝ်းဢမ်ႇၸၢင်ႈဝႃႈ။ ပေႃးဢီႇၼၢင်းၵႂႃႇၵေႃႈ ၵႃႈလႆႈဢဝ်ပိူၼ်ႈတႄႉ၊ ပေႃးဢီႇၼၢင်းဢမ်ႇၵႂႃႇၼႆၵေႃႈ ၵႃႈလႆႈယူႇၼႂ်းႁိူၼ်းႁဝ်းၼႆဝႃႈ။ ၶႃႈၶဝ်မႃးၶိုၼ်ႈၶူၺ်ၼၼ်ႉၼႃႇ ပေႃး 7 ပီဢႃႈ။ ပေႃးဝႃႈ မိူဝ်းၶိုၼ်ႈႁိူၼ်းႁဝ်းၶႃႈ ၶႃႈလႆႈမႃးၶိုၼ်ႈႁိူၼ်းၼႆႁႃႉ ပေႃး 7 ပီဢႃႈ။ ၼႆႉတႄႉလီဢႃႈ။ ပေႃးသူသၽေႃးလႆႈၵေႃႈ လႆႈႁႃႉ ဢၢႆႈၶူၺ်။ ဢေႃႈ လႆႈၶႃႈဢေႃႈ။ ပေႃးလႆႈၵေႃႈ မိူဝ်းႁႅၼ်းၶူဝ်းၼႃႇ။ ဢေႃႈ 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 မိူဝ်းႁႅၼ်းၶူဝ်းၶႃႈလႄႈ။ 3000 ၵေႃႈ မႃးပၼ်မႂ်း။ ဢေႃႈ ဢေႃႈ ဢေႃႈ။ ပႃးဢဝ်မိူဝ်းၼႂ်းဝၢၼ်ႈၶဝ်တႄႉ မႃးၶိင်းဢမၢတ်ႈ မိူဝ်းႁႅၼ်းၶူဝ်းမႂ်း ဝူဝ်း 500။ ၶူဝ်းမၼ်းၶႃႈ မီးယူႇႁႃႈမဵဝ်း။ ၶူဝ်းမၼ်းႁႃႈမဵဝ်းၼႆႉ ၼိုင်ႈမဵဝ်းၼႆႉ တၢင်ႇဝူဝ်း 100၊ ၼိုင်ႈမဵဝ်းၵေႃႈ တၢင်ႇဝူဝ်း 100။ မီးၼႃႇၵေႃႈ ၶီႈဢဝ်မႃးလူင်းၼႆၵေႃႈ တႃႇဝူဝ်း 100 ၼႆႉ တေတၢင်ႇသင်ဢေႈ။ တၢင်ႇၶီႈၵႆႇ ၶီႈမူ ၶီႈဝူဝ်း ၶီႈၵႂၢႆး သႂ်ႇပၼ်တဵမ်တဵမ် ပိၵ်ႉဝႆႉၶႅမ်ႉၶႅမ်ႉ တႅမ်ႈဝႆႉၼိူဝ်ၵမ်းလဵဝ်။ ပေႃးဢမ်ႇၽႅဝ်ၵၢတ်ႇမိူင်းၵၼ်ၵေႃႈ ယႃႇပေၽုၺ်ႇ ယႃႇပေယႃႉ။ တႃႇ 100 ၼႆႉ သမ်ႉပေတၢင်ႇၽူႈယွၵ်ႈ သိၼ်ႇယွၵ်ႈ သိုဝ်ႈယွၵ်ႈ ၶဵၼ်ႁူဝ်ယွၵ်ႈ ၽႃႈၵၢင်ယွၵ်ႈ ၽႃႈၵွပ်ႇယွၵ်ႈ ၽႃႈဢွမ်ႈယွၵ်ႈ ၶူဝ်းယွၵ်ႈမီးလႄႈၵေႃႈ ၸွမ်းၽဵဝ်ႈ ၶူၼ်းပဵၼ်တင်းပႃႇႁဵဝ်ႈၵႂႃႇတူၺ်းဢဝ်မႃး။ ၶူဝ်းပိူၼ်ႈၵႂႃႇလွၵ်ႇၼူၵ်ႉၼႂ်းၼႃးၵေႃႈ ၵႂႃႇႁူႉၵႂႃႇၶိုၼ်းၶိုၼ်း ၸႅတ်ႈတႃႉ တႃႇဝူဝ်း 100 ၼႆႉ သွင်မဵဝ်းၼႃႇ။ တႃႇဝူဝ်း 100 ၵမ်းၼႆႉ တၢင်ႇႁင် တၢင်ႇၽၢၵ်ႇမေႃႈယွၵ်ႈ ၽၢၵ်ႇဝၢၼ်ႇယွၵ်ႈ ဢႅင်ႇယွၵ်ႈ ဢုမ်ယွၵ်ႈ ပွၵ်ႉဝၢင်ႈ ၵၢၵ်ႇယွၵ်ႈ ၵၢၵ်ႇႁၵ်း ၵေႃႈၽၵ်းလႅဝ် ဝၢၼ်ႇပွင်ႇ ဝၢၼ်ႇၵွႆ ဢၼ်တီႈၵႂႃႇၶၢႆၼႆႉ ဢၼ်တီႈၵျၢမ်းၵျၢမ်းၶူဝ်းမၼ်းၵေႃႈ ၽၢၵ်ႇမေႃႈၽၢၵ်ႇဝၢၼ်ႇ ဢုမ်ယွၵ်ႈ ဢႅင်ႇယွၵ်ႈ တႃႇဝူဝ်း 100 တဵမ်တဵမ် ၶႅၼ်းဝႆႉ။ တႃႇဝူဝ်း 100 300 ၵေႃႈႁိုဝ်။ တႃႇဝူဝ်း 100 ႁဝ်းတေတၢင်ႇမၢၵ်ႇႁိၼ် တၢၼ်ႇႁူဝ်မႄႈမိုဝ်း ၵိင်ႇၵွႆႈ ပဵၼ်မၢၵ်ႇသၢႆးၼၼ်ႉလႄႈ မၢၵ်ႇႁိၼ်ၼၼ်ႉလႄႈ ၵွႆးတႅမ်ႈမၢၵ်ႇၼိူဝ်ဝႃႈ တၢင်ႇသႅင် ဝႃႈၼႆဝႃႈ။ ၵွႆးၵဵပ်းဢဝ်မၢၵ်ႇႁိၼ်ၼၼ်ႉလႄႈ တႃႇဝူဝ်းပၢၵ်ႇၼၼ်ႉတႄႉ ဢမ်ႇၶႂ်ႈပေႉ ၼေႃႈ ၶီႈပၢၵ်ႇဢဝ်ၼႃႇ။ တႃႇဝူဝ်းပၢၵ်ႇၼႆႉ တၢင်ႇႁၢင်ႈ တၢင်ႇၶီႈၵူၼ်း ၵႂႃႇၶုတ်းၼႂ်းလၢႆးဢိင်မႃး သႂ်ႇၼႂ်းတိုၵ်းဝႆႉ။ ဝႆႉ တၢင်ႇဝႆႉ ၶီႈၼင်ႇၶီႈ ဢဝ်မႃးသႂ်ႇမူတ်းၶီႈၵူၼ်းၼႆႉ ၼွၼ်းၼႂ်းၵူႈယဝ်ႉယဝ်ႉ ပိၵ်ႉတိုၵ်းသူတ်ႇသေဝႆႉ တႅမ်ႈသႂ်ႇၼိူဝ်ဝႃႈ ပဵၼ်တိုၵ်းၶမ်း ပေႃးဢမ်ႇၽႅဝ်ၼႂ်းၵၢတ်ႇမိူင်း ၵလိင်ႇၵလဵတ်ႈ ယႃႇၽုၺ်ႇ ႁဵတ်းၼႆၵမ်းလဵဝ်ယဝ်ႉ။ ၵျႃႉတႄႉၶႃႈၼႃႇ ဝူဝ်းမၼ်း 500 ၼႆႉ သမ်ႉဢဝ်ဝူဝ်းဢၼ်ၵျႃႉၼၼ်ႉ ဝူဝ်းဢၼ်ၵျႃႉလၢႆလၢႆ ပႆႇတၢင်ႇႁဵတ်းပွၵ်ႈ ပႆႇပိုၵ်ႉႁဵတ်းပွၵ်ႈ ဝူဝ်းၵျႃႉ ပေႃးၵႂႃႇတၢင်းလင် ဢမ်ႇပိၵ်ႉ၊ ပေႃးတၢင်းၼႃႈ ဢမ်ႇတူဝ်း၊ ပေႃးယူႇႁိမ်းၶၢင် သမ်ႉလူမ်ႉသႂ်ႇ ဝူဝ်းၸိူင်ႉၼႆၵေႃႈ ဝူဝ်းၵျႃႉ။ တပႄးမၼ်းၼႆႉ ဢၼ်ၸွမ်းမၼ်းၼႆႉ ၵႂႃႇတီႈဝူဝ်းၼႆႉ မီး 50၊ 51 ပၢင်း လုၵ်ႈၶိင်းဢမၢတ်ႈလူင်ၼႆႉ ၵႂႃႇ ၶဝ်ၵႂႃႇတီႈဝူဝ်း 50 50 ၼႆႉ တီႈလႂ်ၵမ်းတူဝ်တူဝ် ၸိူၵ်ႈၼၼ်ႉ ၸိူၵ်ႈၼင်ႇၸိူၵ်ႈ ၵမ်ႈၽွင်ႈမတ်ႉႁူဝ် ၵမ်ႈၽွင်ႈမတ်ႉၶဝ် ၵမ်ႈၽွင်ႈမတ်ႉတိၼ် လႃႈ ဢဝ်တၢင်တၢင်သႂ်ႇ ပွင်သွင်ႇ ၵူင်တူၵ်း သႂ်ႇသၢႆတွင်ႉ၊ ပွင်လႅၼ်ႇ ၵူင်လူႇတူၵ်းတၢင်းႁူဝ် သႂ်ႇသၢႆႁၢင်၊ ပွင်ဝႅၼ် ၵူင်တူၵ်း သႂ်ႇသၢႆဢူၵ်း ၵႅၼ်ႇၵႅၼ်ႇ တၢင်သႂ်ႇ ၼႃႈ ၶဝ်ႁမ်ပၼ် 3 ဝၼ်းၼႆ လူႉဝူဝ်း 500 မတ်ႉသႂ်ႇ မတ်ႉသႂ်ႇ ဝူဝ်းၼၼ်ႉလုၵ်ႉ မတ်ႉၸွၵ်းတီႈၼႆႈ တၢင်ႇဢဝ်ၼွၼ်းၼႃႇ။ ဝူဝ်းၼႆႉ ဝူဝ်းသၢမ်ထၢပ်ႈ၊ ဝူဝ်းသၢမ်ထၢပ်ႈ၊ ထၢပ်ႈၼႂ်း ဝူဝ်းလမ်၊ ထၢပ်ႈၵၢင် ဝူဝ်းလႅင်၊ ထၢပ်ႈၼွၵ်ႈ ဝူဝ်းလၢႆး။ ထၢပ်ႈၼႂ်းဢၼ်လမ်ၼၼ်ႉ ပဵၼ်သင် ၶီႈမၼ်း၊ ထၢပ်ႈၵၢင်ဢၼ်လႅင် ပဵၼ်ၼိူဝ်ႉ၊ ထၢပ်ႈၼွၵ်ႈဢၼ်လၢႆး ပဵၼ်ၶူၼ်မၼ်း။ ဝူဝ်းသၢမ်ထၢပ်ႈဢႃႈ ယၢပ်ႇဢႃႈ။ ပေႃးမႃး လၢၵ်ႈဢဝ်ၶဝ်မႄႈ ၵူၼ်း 50 လၢၵ်ႈဝူဝ်းၼိုင်ႈတူဝ်၊ ဝူဝ်းၵေႃႈတီႈလုၵ်ႉၵေႃႈလုၵ်ႉ တီႈၼွၼ်းၵေႃႈၼွၼ်း တီႈထူၵေႃႈထူ လၢၵ်ႈႁူလၢၵ်ႈဝႃလူင်းဝႃႈ။ ဢဝ်မတ်ႉဝႆႉၸွမ်းပၢင်ႇ တင်ႈတၢင်းႁိူင်းၶိင်းသထေးၵမ်းၼႆႉ မတ်ႉဝႆႉ မတ်ႉဝႆႉ လႆႈ 3 ဝၼ်း ၸေႉသဵင်ႈယဝ်ႉ ၽွင်ႉမၼ်းမႃးႁွင်ႉ ဢၢႆႈၼႆႉ ဢေႃႈ ႁဝ်းဢၢပ်ႈပၼ်မႂ်း မိူဝ်ႈၽုၵ်ႈၵႂႃႇၼႃႇ။ ဢေႃႈ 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 ၵူၼ်းတေၵႂႃႇၸွမ်းၶႃႈလၢႆၵေႃႉၶႃႈလႃႇ မႂ်းၵွႆးဢႃႈ။ ၸဝ်ႈပဵင်းၶႃႈ ၵႂႃႇၵွႆးၵေႃႈၵႂႃႇၶႃႈ ဢေႃႈ မႃးလႄႈ ဢၢပ်ႈပၼ်မႂ်း မၼ်းဢဝ်လူင်းပၢၵ်ႇ လူင်းၵႂႃႇဢဝ် ဝူဝ်း 500 ၼႆႉ တူင်ႇႁၢႆ တူင်ႇတၢႆ ဢမ်ႇလႆႈၼႃႇ မေးမႂ်းပဵၼ်မေးၵဝ်။ ၶူဝ်းၸိူဝ်းၼႆႉ ႁႂ်ႈပေႃးပဵၼ်ငိုၼ်းပဵၼ်ၶမ်း ပဵၼ်ၵႅဝ်ႈပဵၼ်သႅင် ႁႂ်ႈမျၢတ်ႈသေဢွၼ်တၢင်းသေၵဝ်ႇၼႃႇ။ ဢေႃႈ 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 ပေႃးဢမ်ႇၽႅဝ်ၵၢတ်ႇမိူင်းပိူၼ်ႈ မႂ်းယႃႇပေယႃႉ။ ဢေႃႈ ဢေႃႈ ၽုၺ်ႇဢမ်ႇလႆႈၸွမ်းတၢင်းၼႃႇ။ ဢေႃႈ ၸွမ်းတၢင်းဢမ်ႇယႃႉလႆႈ။ ဢေႃႈ ဝူဝ်းဢၼ်တႃႇတူဝ်ၼိုင်ႈၼႆႉ 500 ပၢႆတူဝ် တႃႇတူဝ်ၼႆႉ တၢင်ႇတၢင်းၵိၼ်မႂ်းၼႃႇ။ ဢေႃႈ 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 တူဝ်ၼႆႉ တူဝ်ဢၼ်တၢင်ႇတၢင်းၵိၼ်ၼႆႉ လီယူႇၼၼ်ႉတႄႉ ဢမ်ႇၸၢင်ႈပိတ်းၸၢင်ႈထေႃး ဢၼ်တၢင်ႇတၢင်းၵိၼ်ၼႆႉ ၵႂႃႇ ၵမ်းၼႆႉ ၶဝ်ၵေႃႈ ဢၢပ်ႈပၼ်မၼ်းၼႆႉ မိူဝ်း ပေႃးၶဝ်မိူဝ်း မၼ်းၵေႃႈမိူဝ်း မိူဝ်းႁိူၼ်းၶိုၼ်းၼႆႉ ၶမ်ႈၵေႃႈၶမ်ႈမႃး မေးၵေႃႈႁႆႈတႄႉ ႁႆႈဝႃႈႁႆႈတီႈပိူၼ်ႈ ပီႈဢိူၺ် ပီႈဢိူၺ် ၼႆဝႃႈ ၶၢၼ်ႉၸႂ်လိူဝ်သုတ်းတွၼ်းယဝ်ႉ ၶၢၼ်ႉၸႂ်လိူဝ်သုတ်းတွၼ်း မွၼ်းၼႃႈၵၢင်ၶၢဝ် လူမ်းၼၢဝ်ပေႃးမႃးယဝ်ႉ ၼႆႉ လူမ်းၼၢဝ်ပေႃးမႃးဝႃႈၼေႃႈ။ လူမ်းၼၢဝ်ပေႃးမႃး သူယင်းၵႃႈၵႂႃႇယၢၼ် တၵႃႈၵႂႃႇယၢၼ်ၼႆႉ ၵွပ်ႈပိူဝ်ႈႁဝ်းၶႃႈယိၼ်းၽၢၼ်ၸွမ်းၸႂ် ၼႂ်းပီဝၼ်းငၢႆး ၵေႃႈၸႂ်လဵၵ်ႉမီးၵႃႈယႂ်ႇၵဝ်ႇ ၼွင်ႉယိင်းၶႂ်ႈၸပ်းၼၢဝ်ယိၼ်း ၵေႃႈဢမ်ႇပျေႃႇဝႃႈဢမ်ႇပျေႃႇ။ ပီႈဢိူၺ်း ပေႃးသူၵႂႃႇတၢင်းၼႃႈၼႆႉ တေႁိုဝ်ၵေႃႈ တၢင်းလင်ၼႆႉႁၢမ်းယဝ်ႉ ပီႈဢိူၺ်း။ တႃႇဢမႃႇလူင် တေမႃးဢဝ်ၼႃႈၶၼၢင်းၼွင်ႉ မိူဝ်းတမ်ၼမ်ႉၽိတ်ႉ မိူဝ်းၵႃႈ မိူဝ်းယူႇ မိူဝ်းၵိၼ် ၶဝ်ဢမ်ႇမီးၶႃႈယဝ်ႉ။ ၶဝ်မႃးယူႇလူၺ်ႈႁဝ်းၵေႃႈ ႁဝ်းၶႃႈဢမ်ႇၵျိူၵ်ႈၶႃႈ ပီႈဢိူၺ်း ပီႈဢိူၺ်း။ ၼႆႉတႄႉ ဢမ်ႇၸႂ်ႈၼွင်ႉဢိူၺ်း ပီႈ တေၵႃႈလႆႈၵႃႈယဝ်ႉ လၢတ်ႈၵၼ်ယဝ်ႉလူး။ ပေႃးသူႁၵ်ႉႁဝ်းၵေႃႈ ပႂ်ႉႁဝ်းလႃႈၵႃႈ၊ ပေႃးသူဢမ်ႇႁၵ်ႉႁဝ်းၵေႃႈ ဢမ်ႇၸၢင်ႈဝႃႈႁိုဝ်ၼႃႇ။ ႁၵ်ႉၵၼ်ယဝ်ႉၵေႃႈလႆႈ သူၵေႃႈၸႂ်လူင် လႅၵ်ႈမၢတ်ႈလူင် လၢႆးမိုဝ်းပိူၼ်ႈ ပိူၼ်ႈၼႆယဝ်ႉလႃႈ။ ဢၼ်ၼႆႉ တေၵႂႃႇၵႃႉသမ်ႉ ၵႂႃႇၵေႃႉလဵဝ် ၵွႆးဝူဝ်းၼႆႉ တႃႇတေ ဢမ်ႇႁူင်ႈဢမ်ႇႁၢႆ မၼ်းမီး ပီႈဢိူၺ်း။ လွင်ႈတူၺ်းၶႃႈၼွင်ႉ ၵႂႃႇယၵ်ႉတူၺ်း ၸိုင်သမ်ႉ ပေႃးပဵၼ်တႃႇလၢႆၶဵၼ်ၼႆ မၼ်းလဵၼ်ႈလဵၼ်ႈဢဝ် ဝူဝ်းၼႆႉ မၼ်းၶႅၼ်ႇဢဝ်ယဝ်ႉယဝ်ႉ ပီႈဢိူၺ်း ၶဝ်ၶႂ်ႈႁူႉ။ တိုင်မီးၼႃႇ တိုင်မီးၼႃႇ ပဵၼ်သင် ၵဵၼ်ၼပ်ႉယူႇ ၼၢင်းဢိူၺ်း ပီႈၵဵၼ်ၼပ်ႉယူႇ။ မိူဝ်ႈလဵဝ်ၼႆႉ ႁဝ်းပီႈတေၵႂႃႇတႄႉယဝ်ႉ မိူဝ်ႈၽုၵ်ႈၼႆႉ ဢၵႃႇဢမၢၼ်ႇၼႃႇ ၼၢင်းၵေႃႈ တင်းၶိုၼ်းလပ်း ၸိူဝ်းႁႆႈတင်းၶိုၼ်း။ ၵမ်းၼႆႉ ၽိူဝ်ႇလိုၵ်ႉမႃး ဝူဝ်းမၼ်းထၢမ်ၵၼ်ဝႃႈ ဝူဝ်းၵႅင်း ဝူဝ်းၵႅင်း လၢတ်ႈတေႃႇဝူဝ်းၸၢမ် သမ်ႉမႃးထၢမ်လူၺ်ႈဝူဝ်းလၢႆး သမ်ႉထၢမ်မိူဝ်းဝူဝ်းသၢႆး သမ်ႉထၢမ်မိူဝ်းဝူဝ်းၵွၵ်း သမ်ႉထၢမ်မိူဝ်းဝူဝ်းလိူင် သမ်ႉထၢမ်မိူဝ်းဝူဝ်းၽိူၵ်ႇ သမ်ႉထၢမ်မိူဝ်းဝူဝ်းမူၼ်ႇ။ ၶဝ်ထၢမ်ၵၼ်ဝႃႈ တင်းဝူဝ်းၸၢမ် ဝူဝ်းလဵၼ်း ဝူဝ်းလၢႆး ဝူဝ်းသၢႆး ဝူဝ်းၵႃၸိူဝ်းၼၼ်ႉ ၶဝ်ထၢမ်ၵၼ်ဝႃႈမႃး ၶဝ်ထၢမ်ၵၼ်ၼႆဝႃႈႁိုဝ်ၼႆ ႁိုဝ် ဝူဝ်းၸၢမ် ႁိုဝ် ဢၼ်ႁဝ်းၸဵပ်းၼႆႉ ၵွပ်ႈသင်လႄႈႁဝ်းၸဵပ်း၊ ၼႃႈၶႅင်ႁဝ်းပေႃးလွၵ်ႇ ႁူဝ်ၶဝ်ႇႁဝ်းပေႃးလွၵ်ႇၸိူဝ်းၼႆႉ၊ သူပ်းႁဝ်းပေႃးလွၵ်ႇၸိူဝ်းၼႆႉ ႁဵတ်းသင်လႄႈႁဝ်းၸဵပ်း။ ပဵၼ်ႁိုဝ် ဝူဝ်းလၢႆး ဝူဝ်းသၢႆး ဝူဝ်းၵႃ ဢၼ်ၶႃႁဝ်းပေႃးၸဵပ်းၸွပ်ႇသေၼႆႉ ပဵၼ်သင်လႄႈႁဝ်းၸဵပ်း။ ဝူဝ်းလူင်ဝႃႈၵဝ် ၸၢင်ႈဝႃႈ ၵွႆးၵႃႈ ၵဝ်လၢတ်ႈၼႄသူ ဢၼ်ႁဝ်းၸဵပ်းၼႆႉ ၵွပ်ႈသင် ၵွပ်ႈႁဝ်းႁၢႆႉ၊ ၵွပ်ႈပိူဝ်ႈပိူၼ်ႈပိုၵ်ႉႁဝ်းဢမ်ႇလႆႈ၊ ပိူၼ်ႈၸုင်ဢမ်ႇလႆႈ၊ ပိူၼ်ႈမတ်ႉဢမ်ႇလႆႈ၊ ႁဝ်းၸင်ႇၸဵပ်း။ ၵမ်းဝူဝ်းလမ်ထၢမ်မႃးဝႃႈ ႁိုဝ်လႄႈ ႁိုဝ်ပေႃးလွတ်ႈၸဵပ်းလႃႇဢေႈ။ ဝႃႈငၢႆႈဢိူဝ်ႈ၊ ဝႃႈငၢႆႈဢိူဝ်ႈ။ ပေႃးဝႃႈၵႂႃႇၼႆ ႁဝ်းဢွၼ်ၵၼ်ၵႂႃႇဢိူဝ်ႈ၊ ပေႃးဝႃႈယူႇ ႁဝ်းဢွၼ်ၵၼ်ယူႇဢိူဝ်ႈ၊ ပေႃးဝႃႈၵိုတ်း ႁဝ်းဢွၼ်ၵၼ်ၵိုတ်းဢိူဝ်ႈ၊ ယႃႇႁႂ်ႈပိူၼ်ႈလႆႈႁိုတ်းလႆႈပေႃႉဢိူဝ်ႈ။ ပေႃးဝႃႈႁဝ်းႁဵတ်းၼႆတႄႉ ႁဝ်းလွတ်ႈၶွၼ်ႉဢိူဝ်ႈ။ ပေႃးဝႃႈႁဝ်းၵျၢဝ်ႉတႄႉ ထႃႈႁၢင်ႈပိတ်း ထႃႈႁၢင်ႈထၢၵ်ႇတႄႉ ႁဝ်းတေၵႂႃႇလွတ်ႈၶွၼ်ႉၼႃႇ ပိူၼ်ႈႁႅမ်ႁဝ်းဢိူဝ်ႈ မဵဝ်းၵူၼ်းဝႃႈၼႆ။ မၼ်းၵေႃႈၵႂႃႇလႆႈ။ ပေႃးဝႃႈၵႂႃႇတၢင်းလႂ်လႄႈ ႁဝ်းၵႂႃႇဢိူဝ်ႈ၊ ပေႃးဝႃႈၵိုတ်း ႁဝ်းဢွၼ်ၵၼ်ၵိုတ်းဢိူဝ်ႈ၊ ၸွႆႈႁဝ်းၸွႆႈၵၼ်ဢိူဝ်ႈ ၼႆၵေႃႈ ပေႃးလႆႈတႄႉ ႁဝ်းဢမ်ႇဝႃႈယၢပ်ႇတႄႉ ပိူၼ်ႈလႆႈတၢပ်ႈ ပိူၼ်ႈလႆႈႁႅမ်ၼႃႇ ပေႃးႁဝ်းလၵ်ႉႁဝ်းလႅမ် ပေႃးႁဝ်းငိူဝ်ႈ ပေႃးၼႆတႄႉ ၶီႈပိူၼ်ႈႁႅမ်ႁဝ်းၼေႃႈ။ ပေႃးၼၼ် တၢင်းၼိုင်ႈ ၽူႈၶႃႈႁဝ်းဝႃႈငၢႆႈၼေႃႈ၊ ႁဝ်းဝႃႈငၢႆႈထွမ်ႇၵႂၢမ်းၼေႃႈ၊ ၽႂ်ယႂ်ႇဝႃႈယၢပ်ႇႁေ ၽႂ်ယႂ်ႇဝႃႈယၢပ်ႇႁင်းၵၼ်ၼေႃႈ၊ ပေႃးပိူၼ်ႈဝႃႈၵႂႃႇ ႁဝ်းၵႂႃႇ၊ ပိူၼ်ႈဝႃႈၵိုတ်း ႁဝ်းၵိုတ်းၼေႃႈ၊ ၶိုၼ်းလႆႈထွမ်ႇၵႂၢမ်းၵၼ်ႁေ ၽႂ်ၵေႃႈၼေႃႈ။ မူတ်းဢေႃႈ။ မိူင်းလႅင်းမႃးတႄႉၵမ်းၼႆႉ ၵႃႈၵေႃႈၵႃႈၵွၼ်ႇ မူၺ်ႉယွၼ်ႇပၢႆႉၵွင်ႈၵေႃႈ ယူႇလူၺ်ႈပေႃႈ ယူႇလူၺ်ႈမႄႈ ၶမ်းၸႂ်ငႄႈ ပတူမႃႇသႅင်ပႅင်းဢိူဝ်ႈ။ သဝ်းၵေႃႈသဝ်း ၼၢင်းလဝ်ႈတူဝ်ၵူမ်ႈဢိူဝ်ႈ ယႃႇပေၶေႃးၶူမ်ၸွမ်းႁဝ်း ၶမ်းလဝ်ႈသႅင်ဢႃႇသႂ် ပိရိယႃႇၼႃႇသေႇ ဝႃႈမႂ်းၼူၼ်းၼႃး ၶမ်းၸၢမ်လမ်းဢွၼ်ႇ တႅင်ႇယႅဝ်းဢွၵ်ႇပၢႆႈ တႄႉတီႈၵႃႈၵႃႉမိူင်းပိူၼ်ႈလူးၵွၼ်ႇ။ ဝႃႈၵႃႈသႅင်ၶမ်းမီးဢိူဝ်ႈ ဢီႈသီႈၶမ်းသႂ်ၼေႃႈ ၽီမဝ်ၶမ်းသုၵ်း သဝ်းသေၼႃႇလူးၼႂ်းၶၢၼ်းၼႃႇ တီႈႁိုင်ၼႃႇ 7 ပီလူမ်လူမ် ပေႃးသုမ်းပီမႃး ပေႃးသုမ်းပီတေမႃးၼႃႇ ၶူဝ်ၽၢတ်ႇၽႃႈ ၶူဝ်ပၼ်လႃႈပတုင်ဝႃႈ ၵွႆးၵႃႈ မိူဝ်ႈလဵဝ်ၼႆႉ ပီႈတေၵႂႃႇၵွၼ်ႇ ၵႂႃႇၵွၼ်ႇ သႅင်ဝၼ်းၼွင်ႉႁၵ်ႉပီႈဢိူဝ်ႈ ၽၢတ်ႇသေပိုၼ်ႉၸႄႈၵၢင်ၼႂ်းၶူင် ယၢၼ်တီႈမိူင်းႁဝ်း ၵႂႃႇလႃႈၼၢင်းဢိူဝ်ႈ ပီႈတေၵႂႃႇၼၢင်းဢိူဝ်ႈ ၼၢင်းၵေႃႈ သမ်ႉဢမ်ႇၸၢင်ႈသင်ဢႃႈ ၵႂႃႇယူႇလီၵိၼ်ဝၢၼ်လႃႈ ၵႂႃႇလႃႈပီႈ ၵႂႃႇဝႆႉ ဢဝ်လွင်ႈၵႂႃႇလူး။ လူင်းမႃးလူး ပွင်လူင်းမႃး မေးၼႆႉ တေပၢႆႈၶဝ်ႈမိူဝ်းၼွၼ်းပႅတ်ႈယဝ်ႉဢႃႈ၊ မိူဝ်းၼွၼ်းမုၵ်ႉၽႃႇယဝ်ႉဢႃႈ၊ ၸႂ်လမ်ၵေႃႈဢမ်ႇၸႂ်ႈ၊ သေလၢႆၽူဝ်မၼ်းၼၼ်ႉၼႃႇ၊ တႃႇတေမႃးမၼ်းမီးယဝ်ႉၼႃႇ၊ တႃႇတေမႃးမၼ်းမီးလူး၊ ၵူႈမိူင်းၵလိင်ႇၵလဵတ်ႈ ပိူၼ်ႈၵျႃႉလူးၼေႃႈ၊ ပွင်ၸဝ်ႈၵႂႃႇၽႅဝ်ၼႆႉ ႁိူၺ်း ဝူဝ်းၸဝ်ႈၼႆႉ လုၵ်ႉလႄႈ ၵူဝ်ၸပ်းၽုၵ်ႈ လုၵ်ႉဝႆးဝႆးလႄႈ ဢၼ်ၼၼ်ႉၵေႃႈ လုၵ်ႉမူတ်း။ ပေႃးလုၵ်ႉမူတ်း မၼ်းၸဝ်ႈပူတ်းဢဝ်ၸိူၵ်ႈႁေ မၼ်းတၢင်ႇမၼ်းလင်ၶဝ် ယင်းငမ်းလႄႈဝႃႈ မိူဝ်ႈလဵဝ်ၼႆႉ သူတေလႆႈထွင်ႇၵႂၢမ်းၵဝ် ဢဝ်ၵၼ်ပဵၼ်ၵၼ်။ ၼင်ႇႁိုဝ်လႄႈ ႁဝ်းပေႃးလီသဵင်ႈတွၼ်းသေၵဝ်ႇ ၵႃႈၼၼ်ႉလႄႈ ပေႃးယႂ်ႇၽၢတ်ႇၵၼ် ပေႃးႁၼ်တူဝ်ၵေႃႈ ႁၼ်တင်း 500 ပၢႆ ပေႃးယႃႇႁႃၵူဝ်တူၵ်းႁၢႆ ၶႄႈထိူၼ်ႇၶႄႈၶိူဝ်း ႁူႉမိူဝ်းၵူဝ်ႁူႉမႃး ယႃႇပေၶူဝ်ၼႂ်းၼႃး ယႃႇထၢင်ႇၼႂ်းႁူၺ်ႈ ၵႂႃႇသိုဝ်ႉတႃမႃးသိုဝ်ႉတိၼ် ဢွၼ်ၵၼ်ၵိၼ် ဢွၼ်ၵၼ်ယူႇ ဢွၼ်ၵၼ်ၵႂႃႇ ဢွၼ်ၵၼ်ပႆ။ ၶၢဝ်းတၢင်းၵေႃႈ မၼ်းၵႆၼႃႇ မိူင်းၵလိင်ႇၵလဵတ်ႈဝႃႈ သူၶႂ်ႈႁူႉ။ ၵဝ်ၵေႃႉလဵဝ်ၵူၺ်း သူပဵၼ် 500 ပၢႆတူဝ် သူဢွၼ်ႁူဝ် ၵဝ်တေဢွၼ်ၵူၼ်ႈ သူဢွၼ်ႁူဝ်ၵဝ်ၵႂႃႇ ဢၼ်ၼႆႉ မၼ်းလႄႈ ၸွမ်းၵူၼ်းၵၼ်လႄႈ ၵေႃႉလဵဝ်ၵူၺ်းလူး ၸႂ်ႈ။ ၵူၺ်းၵႃႈ ပေႃးၵဝ်ဝႃႈသၢႆႉ သူၵႂႃႇသၢႆႉ၊ ပေႃးၵဝ်ဝႃႈၶႂႃ သူၵႂႃႇၶႂႃ၊ ပေႃးၵဝ်ဝႃႈသၢႆႉ သူၵႂႃႇသၢႆႉ၊ ယႃႇပေႁၢႆႉ တူဝ်လႂ်။ ၸဵမ်ဝႃႈ ထွမ်ႇၵႂၢမ်းၵဝ် ၵႂႃႇႁွင်ႉၵၼ်ၵႂႃႇ။ တူၺ်း ပိူၼ်ႈႁဵတ်းပၼ်ႁဝ်း သိင်ႇၶေႃးလွင်းသင်သိင်ႇ ပိူၼ်ႈၸေးၸူး ႁတ်းႁဵတ်းပၼ်ႁဝ်းမူတ်း။ ဝူဝ်းၵူင်းလူင် မႂ်းၵေႃႈ သုင်သုင်ယႂ်ႇယႂ်ႇ သိင်ႇမႂ်းၵေႃႈ မႂ်းၵၢၼ်တၢင်းဝႆႉလႄႈ ဢွၼ်ပိူၼ်ႈယၢင်ႈလႄႈမႂ်း သွင်ၽၢၵ်ႇၶၢင်ႈၽၵ်းပႅင်းမႂ်းၵေႃႈ လႆႈဢႃႈ ဢဝ်ဝဵင်းၵႂႃႇလႄႈၸဝ်ႈဢဝ်။ ဢႃႈ လုၵ်ႈဝူဝ်းလူင်ၵေႃႈ ဢွၵ်ႇၵႂႃႇတႄႉမႃး သိင်ႇၶေႃးလွင်းလူင် ၶွႆႈငၢမ်းငၢမ်း။ ဢၼ်ၵႂႃႇဢၼ်တၢင်း သိင်ႇၶေႃးလွင်းတႄႉ မီးတူဝ်ၼိုင်ႈ။ တူဝ်သိင်ႇၶေႃးလွင်းတႄႉမီး သိင်ႇၶေႃးလွင်းတႄႉ တၢမ်းထႅင်ႈတူဝ်ၼိုင်ႈ၊ တူဝ်တၢမ်းၼၼ်ႉ ဢၼ်တၢင်းမီးတူဝ်ၼိုင်ႈ ဝူဝ်းၵူင်းလူင် ပဵၼ်ဝူဝ်းတၢင်ႇ ဢၼ်ပဵၼ်ႁိင်ႇၶူဝ်းလွင်းၼႆႉ တၢင်းၵူၼ်ႈတူဝ်ၵၢၼ်တၢင်း တႃႇတူဝ်ၼိုင်ႈ သမ်ႉတၢမ်းၵၢင် ၶတ်းၵၢင်မၼ်း ႁိင်ႇၶူဝ်းလွင်းလုၵ်ႈၼိုင်ႈ ႁိင်ႇၶူဝ်းလွင်းသိူင်ႇလူး ၶဝ်ႁွႆႈပၼ် ႁိင်ႇၶိူဝ်းလၢႆလၢႆ သမ်ႉႁိင်ႇတိင်းတွင်းတွင်းတွင်းၵေႃႈ ဢူႈၼမ် ႁွႆႈလူင်းဝႆႉဢွင်ႇ လူဝ်ႇ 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 ဢူဝ်ႈ ၵျေႃႇတႄႉ ၵမ်းၼႆႉ ဝူဝ်းၵေႃႈ ပေႉဝႃႈငၢႆႈ ထွမ်ႇၵႂၢမ်းမၼ်းၸဝ်ႈ ၶေႃႈလွၵ်ႇဝဵင်းဝႆႉဢွင်ႇ တၢင်ႇတၢင်ႇလႄႈ ဝူဝ်းၶမ်း ဝူဝ်းလႅင် ဝူဝ်းသႅင် ဝူဝ်းသၢႆ ဝူဝ်းလၢႆး ဝူဝ်းလိူင် ၼႆလူး ႁဝ်းတေယၢၼ်ၶႄႇမိူင်းႁဝ်း မိူဝ်းတူၵ်းတူႈမိူင်းပိူၼ်ႈ ယင်းၵႆၵႃႈလိင်ႇဝႃႈ ၵႂႃႇလႄႈၸဝ်ႈ ဝူဝ်းၵႂႃႇလႄႈၸဝ်ႈ ဝူဝ်းၵႂႃႇမီးမေး ဝူဝ်းၵႄႇလိူၼ်ၵဝ်ႈ ၶဝ်ႈထိူၼ်ႇတေႃႇၼႃႈသၢဝ်ႁူၺ်ႈ လူင်လိင်ႇ မႆႈသႅၼ်ၵိင်ႇ ႁဝ်းသမ်ႉတေမိူဝ်း ယၢၼ်ဝၢၼ်ႈမိူင်းယဝ်ႉ ဢွၼ်ၽွမ်ႉၵၼ်ၶဝ်ႈယုမ်ႇၶိူဝ်း မိူဝ်ႈႁဝ်းပဵၼ်ၸူႉပဵၼ်ၸိူဝ်း ၽႂ်ၵေႃႈပဵၼ်ႁဝ်း ပေႃးလႆႈယိၼ်းမူၼ်ႈၸႂ်သိူဝ်းတႄႉဝူဝ်း။ ဢုမ်ႈတမ်း ဢုမ်ႈဝၢင်း ဢုမ်ႈၼၢင်းၶဝ်လုၵ်ႈ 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 ၼႆၼႆႉ ၶိင်ႇၶဝ်လွင်ႈၼႆႉ ၵူႈၵႂႃႇၸွမ်းတၢင်းလူး။ ဢုမ်ႈၼၢင်းၶဝ်လုၵ်ႈ ဢုမ်ႈၼၢင်းၶဝ်လုၵ်ႈ ဢုမ်ႈၸုၵ်း ဢုမ်ႈၸၼ်း ဢုမ်ႈၸုၵ်း ဢုမ်ႈၸၼ်း ဢုမ်ႈဝၼ်း ဢုမ်ႈၶိုၼ်း ဢုမ်ႈငိုၼ်း ဢုမ်ႈၶမ်း ဢုမ်ႈတမ်း ဢုမ်ႈဝၢင်း ဢုမ်ႈၼၢင်းၶဝ်လုၵ်ႈ ဢုမ်ႈၼၢင်းၶဝ်လုၵ်ႈ ဢုမ်ႈၼၢင်းလုၵ်ႈ ၼၢင်းလုၵ်ႈ ၼၢင်းလုၵ်ႈ ဝႃႈဢဝ်ၼႆႉ ႁေး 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 ပႆလီလီလႄႈ ပႆလီလီလႄႈ ပႆလွႆးလွႆး ၶမ်းတႃမွႆးဢိူဝ်ႈ။ ပႆလွႆးလွႆးလႄႈ ၶမ်းတႃမွႆးဢိူဝ်ႈ တေၶိုၼ်ႈလွႆယဝ်ႉ တေၶိုၼ်ႈလွႆယဝ်ႉ တေယၢၼ်သေၼႃႈဝဵင်း သဵၼ်ႈတၢင်းပဵင်းပထလႃႇဝႃႈ။ ၵႂႃႇၵေႃႈၵႂႃႇၵွၼ်ႇ မိူဝ်းၵႂႃႇၵေႃႈၵႂႃႇၵွၼ်ႇၼႃႇ ႁၢင်ႈယွၼ်ႇပႃးတၢင်းၵူၼ်းဢိူဝ်ႈ။ ဝူဝ်းဢၼ်ႁၢင်ႈယွၼ်ႇပႃးတၢင်းၵူၼ်းဢိူဝ်ႈ ပျေႃႇၸႂ်မူၼ်ႈတႄႉ သီႇၶေႃးလွင်းႁူၼ်လူင်ၵႂႃႇ မၼ်းတေယိၼ်းမူၼ်ႈၸႂ်သိူဝ်း။ ဢုမ်ႈၼၢင်းၶဝ်လုၵ်ႈ ဢုမ်ႈၼၢင်းၶဝ်လုၵ်ႈ ဢုမ်ႈၸုၵ်း ဢုမ်ႈၸၼ်း ဢုမ်ႈဝၼ်း ဢုမ်ႈၶိုၼ်း ဢုမ်ႈငိုၼ်း ဢုမ်ႈၶမ်း ဢုမ်ႈတမ်း ဢုမ်ႈဝၢင်း ဢုမ်ႈၼၢင်းၶဝ်လုၵ်ႈ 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 ၼႆဝႃႈ။ ဢဝ်မႃး ၵျူဝ်းၼႆဝႃႈ ယူဝ်ႉ ဢူဝ်ႈ ၵမ်းၼႆႉ ၶိုၼ်ႈလွႆဢႃႈ ပွင်ၶိုၼ်ႈလွႆ ပေႃးလႆႈၶွင် သီႇၶေႃးလွင်းၼႆႉ သမ်ႉပေႃးႁူႉႁႅင်းၵေႃႈမီးၼေႃႈ တင်ႈၶိုၼ်ႈလွႆလူး။ ႁိူဝ်ႉ ႁိူဝ်ႉ ၶိုၼ်ႈလွႆၸဝ်ႈ ၶိုၼ်ႈ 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 ၶိုၼ်ႈလွႆလွႆ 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 သီႇၶေႃးလွင်း ပေႃးႁူႉႁႅင်းၵေႃႈမီးတႄႉ တင်းၵူႈတင်းၸိၵ်း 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 ၶိုၼ်ႈၵႂႃႇယဝ်ႉလႃႈ။ ၶိုၼ်ႈလွႆလွႆလႄႈ ၶမ်းတႃမွႆးဢိူဝ်ႈ၊ ၶိုၼ်ႈလွႆလွႆလႄႈ ၶမ်းဝူဝ်းသၢႆး ဝူဝ်းလၢႆး ဝူဝ်းလမ်ဢိူဝ်ႈ၊ ယႃႇပေၸမ်ၵၼ်လႃးလႃး ၵူဝ်တုမ်ႉၺႃးတၢင်ႇဝႃႈ။ မၼ်းဢမ်ႇၸႂ်ႈၵၢင်ပၢင်သူ ယႃႇပေႁႅင်းၶိုတ်းမိုၼ်ႇၵၼ်မႃး၊ သူၵေႃႈယင်းပႆႇၶျႃး ယႃႇပေတိုတ်းၵိၼ်ယႃႈလဝ်ႈၶႃႈ။ ၵႂႃႇလွႆးလွႆးၸဝ်ႈ ၵႂႃႇလွႆးလွႆးၼႃႈ၊ ယႃႇၶိုတ်းၵူၼ်ႈၵၼ် ယႃႇထွင်ႇၵၼ် ၵူဝ်လၼ်ႇတုၵ်ႉလုၵ်ႉဢိူဝ်ႈ။ ၵႂႃႇလွႆးလွႆးၸဝ်ႈ ၵမ်းၼႆႉၶိုၼ်ႈဢႃႈ တင်းၵူႈတင်းၸိၵ်း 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 ၶိုၼ်ႈၼႆဢေႃႈ။ ၵမ်းၼႆႉသမ်ႉၵႂႃႇလဵပ်ႈတၢပ်ႈႁႂ်ႈၼႆၼႆႉ တၢင်းၼႆႉသမ်ႉႁဵတ်းၼႆမႆႈ။ ဝူဝ်းၼႆႉ တၢင်းတိၼ်တၢင်းတႂ်ႈၼႆႉ လႆႈပဵၼ် လႆႈၶျႃႉလူင်းယၢဝ်း၊ တၢင်းၼိူဝ်ၼႆႉ တၢင်းသၼ်ႇၼႆႉ တၢင်းၼႆႉ သမ်ႉလႆႈဢဝ်ၼေႃႉတွင်ႇၼွင်ႇဢိတ်းဢိတ်း ႁဵတ်းၼႆၵမ်းၼႆႉ။ ႁိင်ႇၶူဝ်းလၢႆးသမ်ႉဝႆႉဢိူဝ်ႈဢိူဝ်ႈ ဢိူဝ်ႈ ႁဵတ်းၼႆဝႃႈ ၵမ်းၼႆႉ ႁူၺ်ႇမၼ်းၼႆႉၼႃႇၼေႃႈ။ ၵမ်းၼႆႉ ၼၢင်းသမ်ႉဢဝ်ႁူၼၼ်ႉပႅၼ် ဢဝ်ႁူၽႃႇၵႂႃႇထွမ်ႇၵမ်းၼႆႉ။ ၵူၺ်းၵႃႈ တၢင်းသမ်ႉလဵပ်ႈတၢပ်ႈလႆႈ သဵင်ပေႃးမၼ်းၶိုၼ်ႈလွႆသုင်ဝႆႉ သဵင်မၼ်းသမ်ႉဢဝ်လူမ်းၼႆႉ ၵႆႉဢဝ်မႃးၼႂ်းဝဵင်း မၼ်းၵႆႉယိၼ်းယူႇ။ ၵႆႉယိၼ်းဢႃႈ ၵႆႉယိၼ်းသဵင်ႁိင်ႇၶူဝ်းလွင်းၶိုၼ်ႈၼေႃႈ။ ႁိင်ႇၶူဝ်းလွင်းၵႆႉယိၼ်းၶိုၼ်ႈဢႃႈ။ မၼ်းလူမ်းထွင်ႇဢွၵ်ႇမႃး လူမ်းထွင်ႇလူင်းမႃးၼႂ်းဝဵင်းယိၼ်းယူႇ။ ၼၢင်းၼႆႉ ဢဝ်ၵွၵ်းႁူင်သေ ဢဝ်ႁူပတႅင်းၵႂႃႇ ႁူၽႃပွင်ႇဢၼ် ၵႂႃႇထွမ်ႇသဵင်ႁိင်ႇၶူဝ်းလွင်းၽူဝ်မၼ်းမႆႈ။ ႁိင်ႇၶူဝ်းလွင်းဢၼ်ၽူဝ်ႁဝ်းႁေႃႈဝူဝ်းၵႂႃႇၼၼ်ႉၼႃႇ။ ၵမ်းၼႆႉ သဵင်ႁိင်ႇၶူဝ်းလွင်းၼႆႉ သမ်ႉမေႃးလူင်းၵႂႃႇၸွမ်းတၢပ်ႈၼႆႉ ၵမ်းၼႆႉ ၼၢင်းၵေႃႈ ၶေႃးၶူမ်ၼႃႇ ၼမ်ႉတႃယွတ်ႇတူၵ်း ယွတ်ႇတူၵ်းၼႆႉ သဵင်ႁိင်ႇၶူဝ်းလွင်း သမ်ႉသင်ႇၼၢင်းဢႃႈ ၵမ်းၼႆႉ သဵင်သင်ႇလူင်းမႃး ဢွင်ႇဝႃႈၵႃႈလႃႇၼႆ ၶဝ်မၼ်းဢိုၵ်းဢိုတ်းတႄႉလူး ဢိုၵ်းဢိုတ်း ဢိုၵ်းဢိုတ်းၼႃႇ သဵင်ဝႃႈၵႃႈလႃႇၼႆ လပ်းၵေႃႈၼွၼ်း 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 ၼွၼ်းၵေႃႈလပ်း ၼွၼ်းၵေႃႈလပ်း လပ်းၵေႃႈၼွၼ်း လပ်းၵေႃႈၼွၼ်း ၼႆဝႃႈၵမ်းၼႆႉ သဵင်ႁိင်ႇၼႆႉ သင်ႇလူင်းမႃး ႁႃႉ မၼ်းဝႃႈၵႃႈလႃႇၼႆ ၵႂႃႇယဝ်ႉ တေၶႂ်ႈဝႃႈၼႆၵႃႈ လပ်းၵေႃႈၼွၼ်းလႃႈ ဢမ်ႇလပ်းၵေႃႈၼွၼ်းလႃႈ ၼၢင်းဢိူၺ်း ၼႆဝႃႈ ၶႂ်ႈဝႃႈၼႆၵႃႈၼေႃႈ။ ၵူၺ်းၵႃႈ ၼၢင်းဢိူၺ်းၼႆႉ မၼ်းဝၢင်းၵေႃႈ ၼွၼ်းၵေႃႈလပ်းလႃႈ ဢမ်ႇၼွၼ်းၵေႃႈသူလပ်းလႃႈ ဢမ်ႇလပ်းၵေႃႈသူၼွၼ်းလႃႈ လပ်းၵေႃႈသူၼွၼ်းလႃႈ တေဝႃႈၼႆၵႂႃႇ။ ပေႃးႁိင်ႇၶူဝ်းလွင်းသင်ႇလူင်းမႃး လပ်းၵေႃႈၼွၼ်း လပ်းၵေႃႈၼွၼ်း ၼွၼ်းၵေႃႈလပ်း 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 လပ်းၵေႃႈၼွၼ်း ဢမ်ႇလပ်းၵေႃႈၼွၼ်း လပ်းၵေႃႈၼွၼ်း လပ်းၵေႃႈၼွၼ်း ၼႆဝႃႈ။ ႁိူၵ်ႉ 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 ႁိူၵ်ႉ။ ၵႃႈလီလီလႄႈ ယႃႇပေသီယုမ်ႇၶိူဝ်းၼႃႈ၊ ယႃႇပေသီယုမ်ႇၶိူဝ်းလႄႈ မုၵ်ႉၸုမ်းၸိူဝ်းဢူဝ်းတၢင်ႇ။ ၵႃႈလွႆးလွႆးလႄႈ မၼ်းလဵပ်ႈတႃႉပိူဝ်ႈ မၼ်းလဵပ်ႈတႃႉပိူဝ်ႈ မၼ်းၵၢပ်ႈႁူၺ်ႈ မၼ်းၵၢပ်ႈႁူၺ်ႈ ပႆလိင်ႇလူၺ်ႈ ပႆလိင်ႇလူၺ်ႈ ဢမ်ႇၸႂ်ႈၸွမ်းပၢင်ႇသူ ၵွႆးပႆသႂႃႇ တွႆႇယၢင်ႈတိၼ်တမ်း ပႆလႄႈဝေႃႈၶမ်း ပႆလႄႈဝေႃႈသၢႆး ပႆလႄႈဝေႃႈလၢႆး ၵႂႃႇ ၵမ်းၼႆႉ ဝႃႈသဵင်ယဵၼ်ၼႃႇ ပဵၼ်ၵမ်း ပဵၼ်ၵမ်းဢဝ်ဝႆႉ ၼွၼ်းၵေႃႈလပ်း ၼွၼ်းၵေႃႈၼွၼ်း လပ်းၵေႃႈၼွၼ်း လပ်းၵေႃႈၼွၼ်း သဵင်ယဵၼ်ၵႂႃႇ။ ၵမ်းၼႆႉ လူင်းလွႆ ပေႃးလူင်းလွႆၼႆႉ ပႃႈၼၢင်းပုင်ႈႁႅင်း ပႃႈလင်ႁမ်ႉယွင်ႈ ႁမ်ႉလေႃႇယေႃႉၶႃ ၵမ်းၼႆႉ သဵင်ယဵၼ်ၶူဝ်းလွင်းႁမ်ႉဝႅၼ်ၼႆႉ မႂ်း သဵင်ၶူဝ်းလွင်းႁမ်ႉဝႅၼ်မႂ်းၵေႃႈ ၵိၼ်ၽွင်ႈလူႇၽွင်ႈလွင်းၽွင်ႈ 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 ဝႆႉဢဝ်ႁေး ၵိၼ်ၽွင်ႈလူႇၽွင်ႈလွင်းၽွင်ႈ ၵိၼ်ၽွင်ႈလူႇၽွင်ႈလွင်းၽွင်ႈ ဝႆႉဢဝ် လူင်းလွႆ လွႆလႄႈၶမ်းဝူဝ်းလမ် ယႃႇပေမိူဝ်းၸမ်ဝူဝ်းလၢႆၼႃႈ။ လူင်းလွႆ လွႆလႄႈၶမ်းဝူဝ်းလၢႆ ယႃႇပေမိူဝ်းၸမ်ၵူၼ်းဝူဝ်းသၢႆး ၵွပ်ႈပိူဝ်ႈတၢင်းၵႅပ်ႈၼႃႇ။ လူင်းလွႆ လွႆလႄႈၸဝ်ႈ လူင်းလွႆ လွႆ လွႆလႄႈၸဝ်ႈ သဵၼ်ႈတၢင်းၵႂႃႇမၼ်းၸမ်ႉ မၼ်းသမ်ႉၸမ်တီႈႁူဝ်ႁူၺ်ႈႁူဝ်ႁၢင်ႈ ပႃႈ လူင်းလွႆ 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 လူင်းပႃႈ ပူၼ်ႉယဝ်ႉ ၵႂႃႇၽႅဝ်ပၢင်လိုၵ်ႉၵေႃႈမႆႈ ၵႂႃႇၽႅဝ်တီႈပိူၼ်ႈပူၼ်ႉဝူဝ်းၵူႈပွၵ်ႈၵေႃႈမႆႈ မႃးလႄႈ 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 မႃးၽၢႆႇတူဝ်တူဝ်လႄႈ ဢူဝ်းႁူဝ်း သူမႃးယုၵ်ႉတၢင်ႇလႆႈလူး ၵမ်းၼႆႉ တူဝ်လႆႈတေႃႇမႃး တူဝ်ၵမ်း တေႃႇမႃး တူဝ် ဢဝ်ႁူဝ်ၶဝ်သွတ်ႇတၢင်ႇယုၵ်ႉ ဝၢင်းလႄႈ ၼႆဝႃႈယဝ်ႉ။ မၼ်းၸဝ်ႈတႄႉ ဢမ်ႇလႆႈပူၼ်ႉယၢပ်ႇၼႃႇ လူတ်းသၢႆဢူၵ်းသၢႆႁၢင် လူတ်းသၢႆတွင်ႉသၢႆၵၢင်ၵေႃႈ ၵမ်းၼႆႉ ၶွင်သွင်တူဝ် သွင်တူဝ် ႁူဝ်ယွင်ႈၸွႆႈလီၼႃႇ ယွင်ႈၶိုၼ်ႈ သႃႇထု သႃႇထု ၵႂႃႇႁႃၵိၼ်ယိူဝ်ႈၵိၼ်ၼမ်ႉသူလႄႈ ပေႃးၵဝ်ႁွင်ႉလႄႈ သူမႃးလဵဝ်ၼႃႇ ပတ်ႉဢဝ်ၵႂႃႇႁႃၵိၼ်ယိူဝ်ႈၵိၼ်ၼမ်ႉၶွႆႈ ပေႃးၵိၼ်ဢိမ်ႇယဝ်ႉ ၵိၼ်တီႈဢိမ်ႇ ဢိမ်ႇယဝ်ႉၼႆ တဵမ်ပဵမ်ႇတဵမ်ပုမ်ၼႆၵေႃႈ ၼွၼ်းတင်ႈလႅတ်ႇတၵ်ႉ ႁၼ်ၼႆႁင်းၽႂ်မၼ်း ပေႃးဝႃႈၵၢင်ဝၼ်းၼႃႇ ၵိုင်ႇမႃး ၵႂၢတ်ႇႁႅင်းၶၢဝ်း မႃးလႄႈ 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 မၼ်းၸဝ်ႈမႃးႁၢင်ႈတၢင်ႇႁၢင်ႈမွၼ်ယဝ်ႉ မႃးလႄႈ ၽၢႆႇတူဝ်တူဝ် ၽၢႆႇတူဝ်တူဝ် ဢဝ်ႁူဝ်သူမႃးသွတ်ႇလႄႈ ဢဝ်ႁူဝ်ၵဝ်မႃးသွတ်ႇယုၵ်ႉ ၸႃႉလႄႈ ၵဝ်ၸွႆႈမႂ်း မႂ်းၸွႆႈၵဝ် ၵဝ်ၸွႆႈမႂ်းၸွႆႈၵဝ် လိုပ်ႈဢွၵ်ႇ မၼ်းလိုပ်ႈဢွၵ်ႇၵႂႃႇ ပေႃးလႆႈႁွင်ႈ တူဝ်လိုၼ်းလင် ႁွင်ႉႁွင်ႉ မဵၼ်ၶီႈ မဵၼ်ၶီႈ ၵမ်းတူဝ်ၵၢၼ်တၢင်း မၼ်းယိၼ်းသဵင်လုၵ်ႈၶွင်သဵင်မၢင်လင်လႄႈ ၵမ်းတူဝ်တၢင်းႁွင်ႉ ႁူဝ်း ဝႃႈယူႇ တူဝ်ယူႇၶိုင်ႈၵၢင်ႁွင်ႉဝႃႈ ဝႃႈ ႁူဝ်း ဝႃႈယူႇ ဝႃႈ ၵႂႃႇ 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 ဝႃႈ ၶၢဝ်းတၢင်းလႆႈ လိူၼ်ပၢႆ 7 ဝၼ်း လိူၼ်ပၢႆ 7 ဝၼ်းၼႆႉ ၽႅဝ်ယဝ်ႉ ၽႅဝ်ယဝ်ႉ ၵဝ်လႆႈမိူဝ်းၶႃႈ လိူဝ်ပၢင်လူင်တူင်ႈၼႃးတႄႉၵၼ်ၼႆႉ ၵျေႃႇၼႆဝႃႈ ၶဝ်ဝႃႈ ပုင်ႇတႅဝ်း မိူၼ်ၸိူင်ႉၼၼ်ၼမ်ႉၶိုၼ်ႈၼႆၵႂႃႇ မိူၼ်ၸိူင်ႉၼၼ်ၼမ်ႉၶိုၼ်ႈၼႆႉ ၼမ်ႉလူင်လႆလင် လင်လႆထၢင်ႇႁိမ်းလႅပ်ႈလီလႅၼ်ဝဵင်း ၼႃႈပိူၼ်ႈၵေႃႈ တင်ႈတႅမ်ႇတေပဵင်းၵေႃႈ မိူဝ်ႈၶႃႈၵေႃႈ မႃးပုတ်းဝူၺ်းၵၼ် မိူဝ်ႈမၼ်းသမ်ႉ မိူဝ်ႈၼႂ်ဝၼ်းၼၼ်ႉတႄႉ မၼ်းသမ်ႉ ၵႂႃႇၶႅၼ်းၼႂ်းၼႃး ၶႅၼ်းၸဝ်ႉၼႃႇလူး။ ၵၢင်ဝၼ်းၼၼ်ႉ ပႆၵဵင်ႈလူး လႅတ်ႇဢုင်ႇႁုၼ်ၵူၺ်းၼႃႇ မၼ်းလုၵ်ႉၵႂႃႇထိူၼ်ႇမႃး မိူဝ်ႈၶႅၼ်းၼႂ်းၼႃး မိူဝ်ႈၶဝ်ႁူႉၽၢင်ၵိၼ်ယဝ်ႉ ၸေႈၸွႆႈၶႃႈၼႆႉၵေႃႈ ၼွၼ်းလဵၼ်ႈၼိူဝ်တၢင်ႇဝူင်း ဢဝ်ၵေႃႇၸေႃးတၢၼ်ႇသိူဝ်း ဢၼ်ပိူၼ်ႈပၼ်မၼ်းၵၢၼ်ၼၼ်ႉၼႃႇ သိုဝ်ႈႁေၼွၼ်း ယၢင်ႇၵၼ်ၼႆႉ မၼ်းၸဝ်ႈႁၢင်ႈလီၼႃႇလူး ၼွၼ်းယၢင်ႇ မူႇၵေႃႈၵႂႃႇၵိၼ်ယိူဝ်ႈ မၢင်တီႈၵေႃႈၵႂႃႇၵိၼ်ၼမ်ႉ ၵမ်ႈၽွင်ႈသမ်ႉမႃးၵိၼ်ယႃႈ မီးၵူႈပႃႈၵူႈတၢင်းဢႃႈ မီးဝူဝ်း 500 ပၢႆတူဝ် ၶွင်လႅင်လႅင်သဵင်ႈ မုၼ်ႇမုၼ်ႇၵမ်ႇၵမ်ႇသဵင်ႈ ၶတ်းၶတ်း ဝူဝ်းပီႈဢုၼ်ႇၵူႈၼၼ်ႉၵၼ်ၼႆႉၼေႃႈ။ ၵမ်းၼႆႉ ၵၢင်ဝၼ်းႁႃတဵင်ႈမႃး ပေႃးလႆႈၶွင် သၢဝ်ၶဝ်ၼႂ်းဝဵင်း မိူင်းၵလိင်ႇၵလဵတ်ႈ မႃးၵဵပ်းၽၵ်းၵိၼ်ၼႃးဝႃႈ ၵမ်းၼႆႉ မႃးၵဵပ်းၽၵ်းၼွၵ်ႇဝႃႈ ဢွၵ်ႇမႃးယဝ်ႉ သၢဝ်ၸၵႃႉသၢဝ် သၢဝ်လၢႆလၢႆ လႆဢွၵ်ႇမႃးယဝ်ႉ ၵႂႃႇပဵၼ်ၼၢင်းၼူၼ်း ၼၢင်းမူၼ်း ၼၢင်းယၢင်း ၼၢင်းလႅင်းၶဝ် ဢွၵ်ႇ လႆဢွၵ်ႇမႃးယိုတ်ႈယိုတ်ႈယဝ်ႉ ၼၢင်းမူၺ်း ၼၢင်းႁွမ် ၼၢင်းယွမ် ၼၢင်းပီးၶဝ် ၼၢင်းထီး ၼၢင်းထွၼ်း ၼၢင်းမွၼ်း ၼၢင်းဢိင်ႇ ၼၢင်းၼုၶဝ် ဢွၵ်ႇမႃးဢေႃႈ။ ၵႂႃႇပဵၼ်ၼၢင်းၵွင် ၼၢင်းၽွင် ၼၢင်းၶမ်းၶဝ်လႆႈဢွၵ်ႇမႃး ပႃးသႃႇႁေ ပႃးၵူႈဝၼ်းႁေ တိုဝ်ႉၶႃႈ သူလွတ်ႇသေလႅတ်ႇ ဢသၢၵ်ႈမွၵ်ႈ 18 တေႃႇ 12 ၼႆၼႃႇ တႃႇမုၼ်တၢင်ႇၽွင် ဢွၵ်ႇမႃးယဝ်ႉလူး ဢႃႈလူး ၵမ်ႈၽွင်ႈၵေႃႈပဵၼ်သၢဝ် ၵမ်ႈၽွင်ႈၵေႃႈႁဵတ်းသၢဝ် မႃးယဝ်ႉ ၸၢၼ်ႈပဵၼ်သၢဝ်ၵေႃႈၼမ် ၸၢၼ်ႈႁဵတ်းသၢဝ်ၵေႃႈၼမ် ပဵၼ်သၢဝ်လႄႈႁဵတ်းသၢဝ်ၼႆႉ မၼ်းမိူၼ်ၵၼ်လီလူး။ ဢၼ်ပဵၼ်သၢဝ်ၼႆႉ ဢသၢၵ်ႈပိူၼ်ႈလႆႈလႄႈ ပိူၼ်ႈပဵၼ်သၢဝ်လူး၊ 17 18 19 ပဵၼ်သၢဝ်လူး။ ဢၼ်ႁဵတ်းသၢဝ်ၼႆႉ ဢသၢၵ်ႈ 14 15 ၵူၺ်း၊ ပႆႇတၼ်းမီးၼူမ်း ဢဝ်ၽႅၼ်ႇယဵတ်ႉသႂ်ႇ ယဵတ်ႉသႂ်ႇ ၼႆႉႁဵတ်းသၢဝ်။ ၶႂ်ႈႁဵတ်းသၢဝ်ၼႃႇ၊ ၶႂ်ႈႁၢင်ႈၶိူင်ႈ ၶႂ်ႈၸွၵ်းႁူဝ် ဢဝ်ၽႅၼ်ႇယဵတ်ႉႁဵတ်းၼူမ်းဢဝ်။ ၵမ်းၼႆႉ မၼ်းလူဝ်ႇတေတၢၼ်ႇၵၼ်လီ၊ ၽႅၼ်ႇယွၵ်းယဵတ်ႉဢဝ်လႄႈ မၢင် ၽၢႆႇပေႃးၽၢႆႇယႂ်ႇၽၢႆႇလဵၵ်ႉၼေႃႈ။ ၼူမ်းၵေႃႈတေမူၼ်းမိူၼ်ပိူၼ်ႈပဵၼ်သၢဝ် ၶႅပ်းၶႅပ်းတုပ်ႉတုပ်ႉႁေ တႃတုပ်ႉတုပ်ႉႁေ ဢွၵ်ႇမႃးၵေႃႈ ႁဵတ်းသၢဝ်ဢၼ်ၼၼ်ႉတႄႉ။ ၼႃႈၵေႃႈ ပႆႇတၼ်းၶၢဝ်မုၼ်တႃႇလူး။ ဢၼ်ႁဵတ်းသၢဝ်တႄႉ ဢၼ်ပဵၼ်သၢဝ်တႄႉ ပိူၼ်ႈတိုၼ်းၶၢဝ်ၵူၺ်းမၼ်းၼႆႉ ဢွၵ်ႇမႃးဢႃႈ လူး လၢပ်ႈလႆႈသိၼ်ၶဝ် ပေႃးၶွင်ၶဵဝ်ၶဵဝ် ဢွၵ်ႇမႃးလူး။ မႃးယဝ်ႉဝႃႈ မႃးလိူၵ်ႈၶဝ်ႈမႃးၼႂ်းၼႃးလူၺ်ႈ။ ဢူဝ်း ၼႆဝႃႈ ပီႈၼွင်ႉၵူၼ်းၵႃႉၵၼ်လႄႈၼၼ်ႉဢေႈ ၼႆဝႃႈ ဝူဝ်းၼမ်ၵျႃႉ ၵူၼ်းၼႆႉ မၼ်းဢမ်ႇႁၼ်ၽႂ်ဢေႈ ၼႆဝႃႈ ၽိူဝ်ႇၶဝ်တူၺ်းတူၺ်းၶိုၼ်းႁၼ် ဢလွင်းမီးၼိူဝ်တၢင်ႇဝူဝ်းၵမ်းၼႆႉ။ ဢေႃႈ ပီႈၼွင်ႉၸဝ်ႈဝူဝ်း မီးၵေႃႉလဵဝ်ၵူၺ်း ၼႆဝႃႈ ၵဝ်တူၺ်းဝူဝ်းၼမ်ၼႆႉ ဝူဝ်းၵေႃႈဢမ်ႇဢၢပ်ႈႁၢႆႉၼေႃႈ ၵိၼ်ယဵဝ်ႈၶုၵ်းၶုၵ်းၶတ်းၶတ်း ၶဝ်မႃးၵဵပ်းၽၵ်းၵီႈၼႃး ၽၵ်းၵီႈၼွၵ်ႇ ၵႃႈၸိုဝ်ႈမၼ်းၵေႃႈ ဢမ်ႇပေႃးၵႆ ၶဝ်ဝႃႈ ဢႃႈ ႁၢင်ႈလီၵျႃႉၼေႃႈ ၼႆဝႃႈ ႁၢင်ႈလီတႄႉဢေႃႈ ၼၼ်ႉ ၼိူဝ်တၢင်ႇဝူင်းလူး ၶူင်းၵေႃႈၶႅမ်ႉၵျႃႉ ၶႅမ်ႉတႄႉမႃး သင်ၸိူဝ်ႉပဵၼ်ၵူၼ်းမိူင်းႁဝ်းၼေႃႈ ၵူၼ်းလဝ်းမိူၼ်ၸိူင်ႉၼႆတႄႉ ပေႃးလႆႈဢဝ်လႄႈတႄႉ တိုၼ်းပၼ်လူင်းႁိူၼ်းၼႃႇ။ ၵမ်ႈၽွင်ႈဝႃႈ သမ်ႉဝႃႈမိူၵ်ႈဝႃႈလိူင်ႈဢႃႈလူး ဢီႈၼႆဝႃႈ သူယင်းဝႃႈပၼ်လူင်းႁိူၼ်းၵူၺ်း ၼႆထမ်ႇမၼႃႇ။ ၵူၼ်းလင်ႁၵ်ႉလွင်ႈပျႃးႁဝ်း ၶႅၼ်းထူၼ်ႈႁဝ်းတႄႉ ႁႃးၼွင်ယူႇလႄႈ ၽႂ်တေႁူႉ ဢႃးလူဝ်း လဝ်ႈၼေႃႈ ပႆႇမီးမေးဝႃႈ ပေႃးမဵဝ်းပိူၼ်ႈတႅမ်ႈၵိုၵ်းၼၢင်းတေႁူႉ ၸူႉတႄႉမီးၵႃႈၼေႃႈ မီးယူႇယဝ်ႉ ၸူႉတႄႉ ဢၼ်မီးတႄႉ ႁဝ်းပႆႇႁူႉ ဢၼ်ၸူႉတႄႉ ႁိုဝ်ၵေႃႈမီးဢႃႈ။ ဢႃးလူဝ်း လဝ်ႈၼေႃႈ ၽႂ်ႁတ်းၵႂႃႇၵဝ်း ဢေႈ ၸဝ်ႈႁူႉၵေႃႉလဵဝ် ဢေႈ ၼႆႉ ႁတ်း ပဵၼ်တပႄးပိူၼ်ႈၼႃႇ ပဵၼ်သၢင်ႇပိူၼ်ႈၼႃႇ သူဝႃႈၸိူင်ႉၼႆ ဢေႈ ဢူဝ်း ပႆႇႁူႉမေႃႈ ၶဝ်ၵဵပ်းၽၵ်းၵီႈၼႃးၵေႃႈ ဢုပ်ႇၵၼ်ႁိုဝ်မၼ်းၵေႃႈ ၵေႃႈ မၼ်းတေယိၼ်းလူး မၼ်းၸဝ်ႈတၵ်ႉသဵင် ပိူဝ်ႈၵမ်းၼၼ်ႉလႄႈ သၢမ်မီး ၶဝ်ဝႃႈမၼ်း ၶႂၢင်ႉထၢမ်တူၺ်းလူး ၽႂ်ႁတ်း ၶႂၢင်ႉထၢမ်တူၺ်းလႄႈ ၽႂ်ႁတ်း ဢမ်ႇႁတ်းႁေ ၵေႃႈတိုၼ်းႁတ်းႁေဢိတ်းဢႃႈၼႃႇ။ သင်ပေႃးၵမ်းတွင်ႈလွႆတီႈတႄႉ ဢိူဝ်ႈၼေႃႈ တေႁွင်ႉထၢမ် ပီႈၼၢင်းသၢမ်ၵႆႉဝတ်ႉလူး ပီႈၼၢင်းမႃးတေႃႇၵႆႉဢွင်ႇ ပီႈၼၢင်းၶွင်ၼွင်ၵႆႉဝၢင်းႁေပိူၼ်ႈ ႁဝ်းတေမေႃၼႆဝႃႈ မီးပီႈၼၢင်းၵေႃႈဝႃႈၵႆႉဝတ်ႉ ၵႆႉႁဵတ်းလူႇသီႇသီႇ ပီႈၼၢင်းၶဵမ်ၵႆႉဝၢင်း တူဝ်ၵဝ်တႄႉၵဝ်လူမ်ႉၵေႃႈယင်းမေႃႁႆႈ ဢီႈၶဝ် ဢီႈၶဝ် သဵင်ၵဝ်ဢမ်ႇလဝ်ႈ ၼၢင်းပဝ်ႇ သဵင်လီ သဵင်ၵဝ်ပႃး ၽိူဝ်ႇလၵ်ႉမေႃႈတွင်း ၼၢင်းၽွင်းၼေႃႈ သဵင်ၸႃႉၼႃႇ ၸႃႉ ၸႃႉ သဵင်ၼၢင်းလႃႉၼေႃႈ တီႈၶဝ်ႁူ ပိူၼ်ႈဢီးလူၼၼ်ႉ ၶဝ်ၵေႃႈဢမ်ႇၶႂ်ႈဝၢင်း ၶဝ်ၵေႃႈဢမ်ႇႁတ်းဝၢင်းဝႃႈ သမ်ႉမီးၵေႃႉ မၼ်းၼၼ်ႉၼႃႇ မႃးလီၸိၵ်းၸွၵ်ႇဝႆႉ ၵဝ်ၵေႃႈတေႁတ်း ၼႆဝႃႈ ပေႃးႁတ်းၵေႃႈဝၢင်းလႄႈ ၼႆဝႃႈ ၵဝ်ဢမ်ႇတၼ်းလူး ၵဝ်လူဝ်ႇၵဵပ်းၽၵ်းၵီႈၼႃးၸဵင်ႉသုင်ၵဝ်လႄႈ ၵဝ်လူဝ်ႇၵဵပ်းၽၵ်းၼွၵ်ႇၸဵင်ႉသုင်ၵဝ်လူး။ ႁဝ်းၵဵပ်းပၼ်မႃးၼေႃႈ ပေႃးမႃးႁတ်း ၼႆ တႄႉ တႄႉ ယႃႇပေသမ်ႉထိုင်ၸိုဝ်ႈၵၼ်ၼေႃႈ မိူဝ်းၼႃႈ သမ်ႉတေဝႃႈ ၵႂႃႇႁဵတ်းၵႂၢမ်းဝၢၼ်ၸိူင်ႉၼၼ်ၸိူင်ႉၼၼ်ၼႆ ႁဵတ်းယဝ်ႉယဝ်ႉတႄႉ ၵမ်ႈၽွင်ႈသူၼႃႈ ယႃႇပေပိူၼ်ႈၵႃႈႁိုဝ်မေႃႈ။ ႁမ်ႉသမ်ႉ ႁမ်ႉသမ်ႉ ၼႆဝႃႈ။ ပေႃးလႆႈလၢတ်ႈထိုင်ၸိုဝ်ႈၵၼ် လႆႈတိၵ်းတႄႉ ဢမ်ႇပဵၼ်ၼႃႇ ၼႆဝႃႈ။ ၵွပ်ႈပိူဝ်ႈဝႃႈ ႁဝ်းၶႂ်ႈႁူႉတီႈယူႇၼႆ ႁဝ်းႁွင်ႉထၢမ်တူၺ်းၵူၺ်းၵႃႈ ၼႆ။ ၼၼ်ႉၼႃႇ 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 ဝႃႈလႃႈ ႁဝ်းလႆႈၵဵပ်းၽၵ်းၵီႈၼႃးမႃးလႆႈ မႂ်းတႄႉ ဢမ်ႇထၢမ်လႆႈၵဵပ်းဝႃႈ ၽၵ်းၵီႈၼႃး ၽၵ်းၵီႈၼွၵ်ႇ ၸိူင်ႉႁဝ်းလႆႈၵဵပ်းပၼ်မႃးတႃႇသၢင်ႈ ၼႆဝႃႈ။ ႁဵတ်းတူၺ်းၼႃႇ ပီႈၼွင်ႉၵူၼ်းၵႃႉ ပေႃးမွၵ်ႇတီႈယူႇလႃႈ မၼ်းယူႇလႃႈ ၼႆဝႃႈ။ မႃးၼႃႈၵေႃႈ ပတ်ႉတႄႉၵေႃႈမႄႈ ဢဝ်ၵူႈၽႄႈၼႃႈႁေ ၼူတေၼၢင်းၼႆႉ မၼ်းၼၢင်းပႃးလွင်ႈ ပီႈၼွင်ႉၸဝ်ႈၶဝ် ပီႈၼွင်ႉၸဝ်ႈၶဝ် လုၵ်ႉတၢင်းတီႈလႂ်မႃး ပီႈၼွင်ႉၸဝ်ႈၶဝ် လုၵ်ႉတၢင်းတီႈလႂ်မႃး ၶႃႈယူႇတီႈၵၢင်တူင်ႈတႄႇၼႃး ၼွင်ႉယိင်းပဵၼ်လူႇ ၸိုင်မိူဝ်ႈဝဵတ်းၶႅၵ်ႇၵိၼ်ၶဝ်ႈႁိူၼ်းၼွင်ႉယိင်းသူဢေႃႈ။ ပီႈၼွင်ႉၸဝ်ႈ ထုင်ႉမိူင်းၵႆ ပႆတၢင်းလၢႆလၢႆဝၼ်း ပီႈၼွင်ႉၸဝ်ႈသဵင်ႁိင်ႇ ပီႈၼွင်ႉၸဝ်ႈဢွၼ်ႇပၼ်ႇ ၶေႃၼွင်ႉယိင်းတီႈပေႃႈၶွမ်ႇ လွင်ႈတၢင်းၽၢႆႇလင်ၸၢႆး တွင်ႇသူပႃႇမီးၵႂႃႇႁပ်ႉၸူမ်းႁူမ်ႈၼႄႇ။ ပီႈၼွင်ႉၸဝ်ႈ ထုင်ႉမိူင်းယၢၼ်ၼႄႇ ပီႈၼွင်ႉၸဝ်ႈၵေႃႉလဝ်ႈငၢၼ်း သမ်ႉမႃးဝႆႉလၢႆၵေႃႉလၢႆၵူၼ်း။ ပီႈၼွင်ႉၸဝ်ႈၵေႃႉၸၢႆးၼႃႈၶၢဝ်ၼူၼ်း ၸွင်ႇသူပႃႇမီးၵေႃႉပွင်သွင် ယၵ်ႉတူၺ်းၼႃႈၶုၼ်ပျေႃႇပေႉပႃးမွင်ၼႄႇ။ တၵ်းသဵင်ၼွၼ်းယူႇၼိူဝ်တၢင်ႇဝူင်းမၼ်းဝႃႈ ယိင်ႈဝႃႈႁိုဝ်လႃႇ မၼ်းပႆႇယိၼ်းယူႇ ဝႃႈႁႅင်းဢိတ်းတေႃႇ။ ပီႈၼွင်ႉၸဝ်ႈဝႃႈ ၵေႃႉၵွၼ်ႇလဵဝ် လုၵ်ႉတၢင်းတီႈလႂ်မႃး ၶႃႈယူႇတီႈၵၢင်တူင်ႇတႄႇၼႃႈ ၸိုင်မိူဝ်းဝႄႈႁဵတ်းၶႅၵ်ႇၵိၼ်ၼွင်ႉ ၸိုင်မိူဝ်းဝႄႈႁဵတ်းၶႅၵ်ႇၵိၼ်ၼမ်ႉၼႂ်း တွၼ်ႈၶၼၢင်းၼွင်ႉယိင်းထႅမ်ၼႄႇ။ ဝၼ်းလႂ်ဝၼ်းလႂ်လႄႈ ၶုၼ်ပီႈတေမိူဝ်း ဝူဝ်းၽူင်မုၵ်ႉၸုမ်ၸိူဝ်း တၢင်းၵႃႈၶုၼ်ပီႈမီးသင်ၼေႃႈ။ တၵ်းသဵင် ဢမ်ႇလၢတ်ႈၵႂၢမ်း ၸႂ်ႈ ၵႂၢမ်းသမ်ႇပႃႇထႅင်ႈ ပီႈၼွင်ႉထဝ်ႈ ပီႈၼွင်ႉၸဝ်ႈဝူဝ်းၼေႃႈ ပီႈၼွင်ႉၸဝ်ႈဝူဝ်းၼေႃႈ ၸိုင်ပီႈဢဝ်သႃႇမီႇၵေႃႉလဵဝ်ၵွႆး ၵွၼ်ႇပႃႇတီႇပူႇတွႆႇ ၶုၼ်ပီႈဢဝ်သႃႇမီႇလႄႈ ၶုၼ်ပီႈပႃးၼၼ်ႉဝၼ်းသႂ် တၵ်းသဵင် မၼ်းမူႇလၢတ်ႈၵႂၢမ်းယူႇ ဢီႈၶဝ်ဢိူၺ်း ပေႃးထၢင်ႇဝႃႈ မၼ်းမေႃလၢတ်ႈၵႂၢမ်း မၼ်းတေႁဵတ်းၵိၼ်ၵူၼ်းၵႃႉ ၸႂ်ႈမေႃႈ။ ပေႃးထၢင်ႇမၼ်းဢႃႉ မၼ်းတေမႃး မိူဝ်ႈဝႃႈ ဝီႈလူင်ၵႂႃႇၵႃႈပဵၼ်တူၺ်းလႃႈ မၼ်းပဵၼ်ႁိုဝ် မၼ်းပဵၼ်တေႃႇပႆပွင်ၸႂ်လမ်ယုင်ႈဝႃႈယူႇ။ ဝၢတ်ႈဝၢတ်ႈယၢင်ႇဢွင်ႇ ပီႈၼွင်ႉၸဝ်ႈထုင်ႉမိူင်းၵႆ ပႆတၢင်းႁူၺ်ႈလွႆၵုင်း ဝႃႈလႃႈ ၶူၼ်ဢွၼ်ႇပီႈဢဝ် ပီႈယိၼ်းမႆႈၶီႇၼုင်ႈလႄႈ ပီႈၼႃႇပီႈၵႅၼ်ႇႁိူဝ်ႉၸႂ်ၼုင်ႈလႄႈ ၸိုင်ၼွင်ႉယိင်းပီႈလူႇ ထၢမ်ၵႂႃႇယဝ်ႉလၢႆၵမ်း ၶုၼ်ပီႈဢဝ်မီးႁူဢႄႈ မၼ်းတၵ်းသဵင်ဢႃႈ ၶဝ်ၸိူင်ႉၼႆဢႃႈ ၵေႃႈတိုၵ်ႉၸႂ်ၵဝ်ဢႃႈ ၵမ်းႁဝ်းၵႂႃႇလၢတ်ႈတေႃႇ တူၺ်းၵၢင်တေတွပ်ႇတွပ်ႇ ၶိုၼ်းၵမ်းမႃးၼေႃႈ ၶဝ်ၵိၼ်ၽၵ်းၵိၼ်ၼႃႈ ၽၵ်းၵိၼ်ၼေႃႈ ၶဝ်လႆႈဢႃႈလူး လႆႈ ၸုင်ၵႂႃႇလႆႈမႆႈ ပၼ်ႇလဵပ်ႈ ပၼ်ႇလဵပ်ႈလူင်းၵႂႃႇႁိမ်းၶဝ်ၼေႃႈ ပၼ်ႇလဵပ်ႈမၼ်းၼွၼ်းယူႇတၢင်ႇဝူဝ်း ၵႂႃႇႁွင်ႉထၢမ်တႄႉ ပီႈဢဝ်ယူႇလႂ်ၶႃႈပီႈ ယူႇၼိူဝ်တၢင်ႇဝူဝ်းၼႆႉဢိူဝ်ႈ။ ဢလူဝ်း သူင်ႇမၼ်းလႆႈလႃႈ။ ပိူၼ်ႈဝႃႈယူႇလႂ်ၼႆ ဝႃႈယူႇၼိူဝ်တၢင်ႇဝူဝ်းဝႃႈ။ ပီႈဢဝ်လုၵ်ႉလႂ်မႃးၶႃႈပီႈ။ လုၵ်ႉလင်မႃးၼႃႇဢိူဝ်ႈ။ မၼ်းပွင်ႇၵႂၢမ်းႁဝ်းလႃႇၼႆ။ ပီႈဢဝ်ယူႇမိူင်းလႂ်ၶႃႈ။ ယူႇမိူင်းၼႆႉဢိူဝ်ႈ။ မၼ်းပွင်ႇႁဝ်းယဝ်ႉ။ ပီႈဢဝ်ၶဝ်ပဵၼ်ၵူၼ်းၸႃႇတိလႂ်ၶႃႈ။ ၸႃႇတိဝူဝ်း။ ဝူဝ်းၸႃႇတိဝူဝ်းဝႃႈ။ ဝူဝ်းပဵၼ်ဝူဝ်း မႄႈပဵၼ်ဝူဝ်းယူႇ။ ထၢမ်တူၺ်းလီလီလူး။ ဢေႃႈ ဢၼ်ၼႆႉ ပီႈဢဝ်ၶဝ်ယႃႇၽိတ်းၸႂ်ၶႃႈလႄႈၼေႃႈ။ ဝႃႈလႃႈ ဢူႈပီႈဢဝ်ပဵၼ်ဝူဝ်း မႄႈပီႈဢဝ်ၵေႃႈပဵၼ်ဝူဝ်း လႄႈ ပီႈဢဝ်ၶဝ်ပဵၼ်ၸႃႇတိဝူဝ်းၶႃႈ။ ၸႂ်ႈၶႃႈ ဢူႈမႄႈတႄႉဢမ်ႇၸႂ်ႈဝူဝ်း။ ဢူႈမႄႈဢမ်ႇပဵၼ်ဝူဝ်း မႃးပဵၼ်ၸႃႇတိဝူဝ်းလႃႇ။ ဢိူဝ်ႈ ၸႃႇတိဝူဝ်း မႃးမတ်ႉဝႆႉဢိူဝ်ႈ။ တီႈဝႃႈတီႈၵူၼ်းႁဝ်းၸႃႉမူႉထၢမ်လူး။ ႁဝ်းၼၼ်ႉၸႃႉ ႁဝ်းၼႆႉပဵၼ်ပေႃးလႆႈဝႃႈ ၸႃႇတိၵူၼ်းႁဝ်းၸႃႉမူႉထၢမ်လူး ပဵၼ်ၸႃႇတိဝူဝ်းဢၼ်ၼႃႇ တီႈဝူဝ်းမႃးမတ်ႉဝႆႉဢိူဝ်ႈ။ ၶွင်ထၢမ်ၸႃႇတိႁဝ်းလူး ၸႃႇတိယၢင်ႇတီႈဝူဝ်းၼႆႉၵေႃႈယဝ်ႉ။ ဢူၺ်း ဢီႈသမ်ႉမၼ်းၼႆဢေႈ။ မႃးလၢႆၵေႃႉၶႃႈပီႈ။ ဢိူဝ်ႈ ပေႃးဢၢၼ်ႇဢဝ်တႄႉ ဢၢၼ်ႇၼမ်ၵေႃႈမီးၼမ် ပေႃးဢၢၼ်ႇၵႄႇၵေႃႈမီးၵႄႇ ပေႃးတေၼိုင်ႈၵေႃႈပဵၼ်ၵေႃႉလဵဝ်ၵူၺ်းၼႆႉ။ သမ်ႉဝႃႈၼႆ။ ပီႈလူးႁဝ်းမႃးၸွမ်းဢႃႈ။ မီးပီႈယၢႆးလူး ပီႈလူးမီး။ ဢူၺ်း ယင်းဝႃႈၼႆထႅင်ႈ။ ယင်းဝႃႈၼႆ။ ၵူၺ်းၵႃႈ ပီႈဢဝ်ၶဝ်မႃးၼႆႉ ပီႈဢဝ်ၶဝ်ပဵၼ်သြႃႇ ပဵၼ်တပႄး။ ပိူၼ်ႈမႃးႁဵတ်းသြႃႇ ႁဝ်းၵေႃႈ ႁဝ်းပဵၼ်တပႄးပိူၼ်ႈ၊ ပိူၼ်ႈမႃးႁဵတ်းတပႄး ႁဝ်းပဵၼ်သြႃႇပိူၼ်ႈ ဢိူဝ်ႈ။ လႄႈ မၼ်းၼႃႇ ပွင်ႇၵၼ်ယဝ်ႉယဝ်ႉ၊ ၶဝ်ၸိူဝ်းၼႆႉ မၼ်းပွင်ႇၵၼ်ယဝ်ႉဢႃႈ။ ထၢမ်မႃးႁိုဝ်ၵေႃႈ မၼ်းတိုၼ်းပွင်ႇယဝ်ႉဢႃႈၼႆ။ ႁိုဝ်တေႁိုဝ်ၸိူင်ႉၼႆ။ ယွင်ႈ ၵေႃႈမၼ်း ယူႇ မိူဝ်ႈႁဵတ်းၶႅၵ်ႇႁဝ်းၶႃႈလႄႈ ပီႈဢိူၺ်း။ ႁဵတ်းၵႃႈ ႁဝ်းမိူဝ်းလႃႈ ႁဝ်းမိူဝ်းလႃႈ ၸၢႆးဢိူၺ်း လၢတ်ႈတေႃႇမၼ်းၵေႃႈ မၼ်းပဵၼ်ၵႂၢမ်းသင် ပေႃးပိူၼ်ႈဝႃႈယူႇလႂ်ၵေႃႈ ဝႃႈယူႇၼိူဝ်တၢင်ႇဝူဝ်းဝႃႈ၊ ပေႃးၼႃႇ ၸႃႇတိလႂ် ၸႃႇတိဝူဝ်းဝႃႈ၊ ယူႇမိူင်းလႂ် ယူႇမိူင်းၼႆႉဝႃႈ။ ထၢမ်တူၺ်းလူး ပီႈဢဝ်ၶဝ်မႃးၶၢႆသင်ၶႃႈ၊ မႃးၶၢႆသင်၊ မိူင်းၼႆႉမီးၵၢတ်ႇဢေႃႈႁိုဝ်။ မီးၶႃႈဢေႃႈ။ ၵူၼ်းၼႂ်းၵၢတ်ႇၵွႆႈလၢတ်ႈၵၼ်ၶႃႈ၊ ၵူၼ်းၼႂ်းၵၢတ်ႇၵွႆႈလၢတ်ႈဝႃႈ ႁဝ်းမိူဝ်းလႃႈ မႃးဝႆႉ ၶဝ်လႆလူင်းၶဝ်ႈဝဵင်းမႃး သမ်ႉမႃးၺႃးၶိင်းဢမၢတ်ႈလူင် ၺႃးၶိင်းဢမၢတ်ႈလူင် ၶိင်းဢမၢတ်ႈလူင်ၵေႃႈ သမ်ႉလႆႈမိူဝ်းၵႂႃႇႁေႃၶမ်း ႁိူၺ်း ၵႃႈလႂ်မႃးလွၼ်ႉယိင်းၼႆႉဢေႈ။ ဢေႃႈ ၵႂႃႇၵဵပ်းၽၵ်းၵီႈၼႃးမႃးၶႃႈပူႇ။ သူၵဵပ်းၽၵ်းၵီႈၼႃးမႃးၼႆ သူဢမ်ႇႁၼ်ဢၼ်တၶျႃႉတၼႃႉ ဢၼ်ၵူၼ်းၵႃႉမႃႉၶၢႆမႃးၶျႃႉၼိူဝ်ၼႃးဢေႈ။ သူဢမ်ႇႁၼ်ၼႃႇဢေႈ။ ဢေႃႈ ႁၼ်ၶႃႈပူႇ။ မၼ်းယူႇလႂ်။ ပေႃးထၢမ်တီႈယူႇ ယူႇမိူင်းၼႆႉဝႃႈ ၸႃႇတိလႂ် ၸႃႇတိဝူဝ်းဝႃႈ။ ပီႈလူးမႃး မၼ်းမီးပီႈယၢႆးဝႃႈ။ ပီႈဢဝ်မႃးမိူဝ်ႈလႂ်ဝႃႈ။ ပီႈဢဝ်လုၵ်ႉတၢင်းလႂ်မႃး လုၵ်ႉတၢင်းလင်မႃးၼႃႈဝႃႈ။ ၵႂၢမ်းမၼ်းၵေႃႈ ဢမ်ႇပွင်ႇႁဝ်းဢိတ်းၶႃႈ။ ၶဝ်ၵူၼ်းၼမ်ႁႃႉ။ ၼမ်ၶႃႈ မီးမၼ်းၵေႃႉလဵဝ် ၵွႆးဝူဝ်းမီး 500 ပၢႆၶႃႈ။ ၼႆႉဢဝ် သႂ်ႇဢဝ်ၼၼ်ႉ သႂ်ႇဢဝ်ၼၼ်ႉ ၸၢတ်ႈဢွင်ႇဢဝ်ၼၼ်ႉမႂ်း။ ၵဝ်တေမိူဝ်းလဝ်ႈၸဝ်ႈႁေႃၶမ်းဢဝ် ပေႃးပဵၼ်ၼႆတႄႉ ၵေႃႈပႆၶီႇမႃးလူင်း ပတ်ႉမိူဝ်းၼိူဝ်ႁေႃၶမ်းၵေႃႈမႆႈ။ ၽႅဝ်ႁေႃၶမ်း ၸဝ်ႈႁေႃၶမ်းၵေႃႈ ထၢမ်ၵမ်းလဵဝ်ငဝ်ႈဢေႈ။ ၶိင်းမႃး ၼေႃႈလႄႈၶႃႈ။ သူၼ်ဢႃႇႁႆးႁဝ်းမႃး မႃးယိၼ်းၶၢဝ်ႇၵူၼ်းၵႃႉၵူၼ်းၶၢႆၵႃႈလႂ်ႁႃႉဢေႈ။ ႁမ်ႉပေႃးႁိုင်ယဝ်ႉ ဢမ်ႇလႆႈၵႂႃႇပႅတ်ႉၵိၼ်ၽႂ်မႃး ဢမ်ႇလႆႈၵႂႃႇလႅၼ်ၵႂႃႇလိင်ႇၵိၼ်ၽႂ်ၼႆဢေႈ။ မႃးႁၼ်ၵူၼ်းၵႃႉမႃးႁႃႉ။ ၼေႃႈလႄႈၶႃႈ ႁၼ်ၶႃႈ။ ဢမ်ႇႁၼ်ၵေႃႈ မိူၼ်ႁၼ်ၶႃႈယဝ်ႉ။ မႃးၶျႃႉၼႂ်းၼႃးႁဝ်းဢႃႈ မီးၵေႃႉလဵဝ်ႁဝ်းဢႃႈ။ မႃးၶျႃႉၼႂ်းၼႃး မီးၵေႃႉလဵဝ်ၼႆႉ ဝႃႈလႃႈၵေႃႈ တေပၼ်မၼ်းၵႃႉမၼ်းၶၢႆလၢႆလၢႆၶႃႈႁႃႉ။ ဝႃႈလႃႈၵေႃႈ တေၵႂႃႇပႅတ်ႉၵႂႃႇလိင်ႇဢဝ်မႃးႁဵတ်းႁင်းႁဝ်းဢေႃႈၶႃႈ။ ဢဝ်ပဵၼ်ၶူဝ်းၶွင်ႁဝ်းဢေႃႈၶႃႈ။ လႄႈၵေႃႈ တူဝ်ပဵၼ်ၸဝ်ႈ ပၼ်ၼႃႈၶႂၢင်ႉဢမိင်ႉဢေႃႈၵမ်းၶႃႈ။ မိူင်းႁဝ်းၼႆႉ ပိူၼ်ႈဝႃႈမိူင်းဢီႈသင်ဢႃႈ။ မိူင်းၵလိင်ႇၵရဵတ်ႈၶႃႈၸဝ်ႈ။ ယၢမ်ႈႁဵတ်းႁိုဝ်ၵိၼ်လႃႇ မႂ်းဝႃႈ ၶိင်းဢမၢတ်ႈ။ ယၢမ်ႈပႅတ်ႉယၢမ်ႈလႅၼ်ၵိၼ်ၶႃႈၸဝ်ႈ။ ႁဵတ်းႁႂ်ႈမၼ်းၵႂႃႇပႅတ်ႉဢဝ်မႃးႁႄႈၼႃႇ။ မႃးၶျႃႉၼႂ်းၼႃး ထုၵ်ႇၶီႈႁဝ်းၼၼ်ႉ ၵႂႃႇမႃးဝႆးဝႆးလႄႈ ၼေႃႈ ၼေႃႈ။ ၶႃႈၵေႃႈ လႆႈၵႂႃႇတူၺ်းႁႃႉ ပေႃးၼၼ် ပတ်ႉဢွၵ်ႇမႃးတႄႉ ႁဵတ်း ယိူဝ်ႉ ယိူဝ်ႉ ယိူဝ်ႉဢွၵ်ႇမႃးဢဝ်။ ႁိူဝ်ႉ ဢၢႆႈလၢၼ် ဢေႃႈ ၵဝ်ပဵၼ်ဢမၢတ်ႈလူင်ဢိူဝ်ႈ။ ဢေႃႈ ၸူမ်းၶႃႈပူႇ။ လၢၼ်ႁဝ်းလႆႈသင်မႃးဢေႈ။ ဢေႃႈ လႆႈၶူဝ်းလႆႈဝူဝ်းမႃးၶႃႈပူႇ။ လၢၼ်ႁဝ်းယူႇလႂ်ဢေႈ။ ပူႇႁဝ်းထၢမ်မိူဝ်ႈလႂ်ၶႃႈ။ ထၢမ်မိူဝ်ႈလဵဝ်ဢိူဝ်ႈ။ ဢေႃႈ ယူႇၼႂ်းၼႃးၼႆႉၶႃႈ မိူဝ်ႈလဵဝ်တႄႉ။ မိူဝ်ႈဝႃးမိူဝ်ႈသိုၼ်းလူး ယူႇၼႂ်းထိူၼ်ႇၼႂ်းၶိူဝ်းၶႃႈ။ မိူဝ်ႈလိူၼ်ပူၼ်ႉပီပူၼ်ႉမၼ်းလူး ယူႇမိူင်းရမႃႇဝတီႇၶႃႈ။ ဢေႃႈ ၸၢႆးၽၢင်မၼ်းၵမ်းၼႆႉ ဢၢႆႈၵျွင်းဢၢႆႈၼႆႉ မၼ်းယူႇမိူင်းရမႃႇဝတီႇႁိုဝ် ၽူႈတီႈယူႇယဝ်ႉၵမ်းၼႆႉ။ လၢၼ်ႁဝ်းမႃးၼႆႉ ပဵၼ်လုၵ်ႈဢမႃႇရ ပဵၼ်လုၵ်ႈသထေး ပဵၼ်လုၵ်ႈႁေႃၶမ်းႁႃႉ ပဵၼ်လုၵ်ႈၵူၼ်းမီး လုၵ်ႈၵူၼ်းၽၢၼ်ၼႆႉ။ လၢၼ်ႁဝ်းမႃးၵႃႉသင်ၶၢႆသင်ဢေႈ။ ၼေႃႈ တီႈၶႃႈ ဢၼ်ၶႃႈမႃးၼႆႉ မိူဝ်ႈတႄႇၸႃႉမၼ်းၽၢၼ်ဝၢႆးမႃးသမ်ႉမီးၶႃႈ၊ မိူဝ်ႈတႄႇၸႃႉမၼ်းယွမ်ဝၢႆးသမ်ႉမီးၶႃႈဢေႃႈ။ ဢေႃႈ လၢၼ်ႁဝ်းၼႆႉ ပဵၼ်လုၵ်ႈၵူၼ်းၽၢၼ်ၼႆႉ မႃးပဵၼ်လုၵ်ႈၶူၺ်သထေး။ ဢေႃႈ ဢေႃႈ ၸႂ်ႈၶႃႈဢေႃႈ။ လီယဝ်ႉႁေး ၸၢင်ႈမႃးၵေႃႈလီယဝ်ႉ။ ယူႇမိူင်းရမႃႇဝတီႇၼေႃႈ။ ဢေႃႈ ၸႂ်ႈၶႃႈဢေႃႈ။ လၢၼ်ႁဝ်းမႃးၵႃႉႁႅင်းၶၢႆဢႃႈ။ ဢေႃႈ မိူင်းၸဝ်ႈပူႇၶဝ် မီးၵၢတ်ႇဢေႃႈၶႃႈႁိုဝ်။ မီးဢိူဝ်ႈ။ ပေႃးမီးၵၢတ်ႇတႄႉ ပေႃးၼႂ်းၵၢတ်ႇၵူၺ်းလႄႈ ထၢင်ႇၶႃႈၵႂႃႇ။ လၢၼ်ႁဝ်းမႃးလႄႈ လႄႈၶႂၢင်ႉၽႂ်မႃးဢေႈ။ ဢေႃႈ လႄႈၶႂၢင်ႉၼင်လိၼ်ႁေမႃးၶႃႈဢေႃႈ။ ၼင်လိၼ်ၸဝ်ႈၶႃႈယိပ်းမႃးၶႃႈဢေႃႈ။ ၼႂ်းမိူင်းႁဝ်းၼႆႉလႃႇၼေႃႈ ပေႃးဢမ်ႇလႆႈၶႂၢင်ႉၸဝ်ႈၶမ်းလႆႈၶဝ်ႈ ႁဵတ်းၼႆ လၢၼ်ႁဝ်းဢမ်ႇလႆႈၶႂၢင်ႉၸဝ်ႈၶမ်း လၢၼ်ႁဝ်းၶဝ်ႈမႃးၼႆႉ ဝူဝ်းၼႆႉ ႁဝ်းတေဢဝ်သဵင်ႈဢႃႈ ဢဝ်ၵမ်းလဵဝ်ဢႃႈ။ ၵွပ်ႈပိူဝ်ႈလၢၼ်ႁဝ်း ၶဝ်ႈမႃးၼႂ်းမိူင်းႁဝ်း ၶႂၢင်ႉၸဝ်ႈႁေႃၶမ်းလႆႈလႄႈ ၶဝ်ႈမႃးၼႂ်းမိူင်းႁဝ်းၼႆႉ ဢမ်ႇၵႄႈၼပ်ႉလၢၼ်ႁဝ်း တေဢဝ်ဝူဝ်းလၢၼ်ႁဝ်းၼႆ။ ၸဝ်ႈၶႃႈ ၸဝ်ႈၶႃႈ ၵွႆးၵႃႈ ၶႂၢင်ႉၸဝ်ႈႁေႃၶမ်းၼႆႉ တေယွၼ်းၵႃႈလႂ်ၶႃႈ၊ တေၵႂႃႇယွၼ်းတီႈလႂ်ၶႃႈၼေႃႈ ပူႇႁဝ်းၶႃႈ။ ယွၼ်းၼႂ်းဝဵင်းဢိူဝ်ႈ၊ ၸဝ်ႈႁေႃၶမ်းမီးၼႂ်းဝဵင်းဢိူဝ်ႈ။ ၸႂ်ႈၶႃႈယဝ်ႉ၊ ၵဝ်ၶႃႈမႃးပႆႇၽႅဝ်ဝဵင်းလူး တီႈႁိုဝ်ယွၼ်း။ ၵဝ်ၶႃႈတိုၵ်ႉမႃးၶႅၼ်းၼိူဝ်ၼႃး ၵွႆးၶႃႈယိူင်းပူႇ။ ၵဝ်ၶႃႈဢမ်ႇၽႅဝ်ဝဵင်းႁိုဝ် တေၵႂႃႇယွၼ်းၵႃႈလႂ်ၶႃႈ။ ပေႃးထၢၼ်ႈဝႃႈလူဝ်ႇယွၼ်းၼႆ ၶဝ်ႈမႃး ႁေႃၶမ်းသူၸဝ်ႈ ၵႂႃႇႁဵတ်းလႅၼ်လိၼ်မူတ်းၼႃႇ၊ ၵႂႃႇႁဵတ်းၼွၵ်ႈမိူင်းမူတ်းၼႃႇ။ ပေႃးႁေႃၶမ်းလႄႈ ၵႂႃႇႁဵတ်းလႅၼ်လိၼ်ၼွၵ်ႈမိူင်းလႄႈ ၵဝ်ၶႃႈဢမ်ႇယွၼ်းလႄႈ ၵဝ်ၶႃႈၶဝ်ႈမႃး ၵဝ်ၶႃႈၽိတ်းဢိူဝ်ႈ။ ၵဝ်ၶႃႈမႃးပႆႇၽႅဝ်ဝဵင်းၸဝ်ႈၶႃႈ ၵႂႃႇယွၼ်းတီႈလႂ် ယွၼ်းၵႃႈလႂ် ပႆႇၽႅဝ်ႁေႃၶႃႈလူး။ လၢၼ်ႁဝ်းပႆႇၽႅဝ်ႁေႃလႄႈ ပႆႇၸၢင်ႈယွၼ်းၼၼ်ႉၼႆၼေႃႈ။ ၸႂ်ႈၶႃႈဢေႃႈ။ ပႆႇႁုပ်ႈလႆႈၶႃႈပူႇဢိူဝ်ႈ။ ပႆႇႁုပ်ႈလႆႈၵေႃႈ ပႆႇႁုပ်ႈလႆႈၵူၼ်းတႄႉ။ ၵူၺ်းၵႃႈ ၵၢၼ်ယဵပ်ႇၼင်လိၼ်မႃးၼႆႉတႄႉ တေလႆႈၼိုင်ႈႁွႆးၼႆႉ တေလႆႈၶႄႇၶမ်းၵျၢပ်ႈ၊ တေလႆႈၶႄႇၶမ်းၵျၢပ်ႈ။ တေႃႇလၢၼ်ႁဝ်းတေၶႄႇလႆႈ၊ ပေႃးလၢၼ်ႁဝ်းၶႄႇလႆႈၵေႃႈ ဢဝ်ဝူဝ်း 500 ၼႆယူႇ။ ပေႃးလၢၼ်ႁဝ်းၶႄႇလႆႈၵေႃႈ ၶႄႇလႆႈ ႁွႆးတိၼ်ၼိုင်ႈႁွႆး ပၼ်ၶမ်းၵျၢပ်ႈလႄႈ။ ဢေႃႈ ၶႄႇလႆႈၶႃႈ ပူႇၵေႃႈ။ မိူဝ်ႈလႂ်မိူဝ်ႈၶႄႇၵေႃႈ ၵႂႃႇဢၢၼ်ႇဢဝ်မိူင်းႁဝ်းမိူင်းလႃႇ မႃးဝႃႈတီႈပုၼ်ႉမႃးလႄႈ၊ ၵႂႃႇမိူဝ်းဢၢၼ်ႇဢဝ်တီႈမိူင်းႁဝ်းပုၼ်ႉမႃးလႄႈ။ ပေႃးဢၢၼ်ႇဢဝ်တီႈမိူင်းႁဝ်းမႃးလႄႈ ႁဝ်းၶႃႈၶႄႇလႆႈ၊ ပေႃးဢၢၼ်ႇပႃးမိူင်းႁဝ်း ၶႄႇလႆႈ။ မၼ်းၵႆၼႃႇ မၼ်းပဵၼ်လႆႈ။ မၼ်းပဵၼ်လႆႈၵေႃႈ ၶႃႈၵမ်းၶႄႇလႆႈ။ ႁွႆးမၼ်းၼမ်ၼႃႇ မၼ်းဢၢၼ်ႇလႆႈ။ ႁွႆးၼမ်ၼႃႇၵေႃႈ ပေႃးဢၢၼ်ႇလႆႈၵေႃႈ ၶႃႈၵေႃႈဢမ်ႇပၼ်လႆႈ။ မိူဝ်းၵွၼ်ႇလႃႇၼေႃႈ မိူဝ်းၵွၼ်ႇၼႃႇ။ ဢေႃႈ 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 မႃးယဝ်ႉလူး။ ယဝ်ႉ ၶိုၼ်ႈမႃးယဝ်ႉ။ လႆႈယဝ်ႉႁႃႉ။ မၼ်းလႆႈယဝ်ႉ ပဵၼ်ႁိုဝ်ဝႆႉ။ ၶၢႆႁၢင်ႈၵွႆးၵွႆးဢေႈ။ ၼေႃႈ တီႈၶႃႈ ဢၢႆႈၼႆႉမၼ်းလၢတ်ႈ ႁၢင်ႈဢဝ်ယၢပ်ႇဝႆႉႁႃႉ။ မႂ်းၵေႃႈဝႃႈႁိုဝ်မႃးၼႄႇ။ လၢၼ်ယူႇလႂ် ထၢမ်မိူဝ်ႈလႂ် ထၢမ်မိူဝ်ႈလဵဝ် ယူႇမိူင်း ယူႇၼႂ်းၼႃးၼႆ ဝႃႈဝႃႈ။ ထၢမ်မိူဝ်ႈဝႃး ယူႇၼႂ်းထိူၼ်ႇၼႂ်းၶိူဝ်း။ ၶႃႈထၢမ်မိူဝ်ႈလိူၼ်ပူၼ်ႉ ပီပူၼ်ႉမူတ်းလူး ယူႇမိူင်းလႃႇမႃႇဝတီႇ။ ဢၵျွင်းမၼ်းပဵၼ်ၵူၼ်းလႃႇမႃႇဝတီႇၶႃႈၸဝ်ႈ။ ပဵၼ်လုၵ်ႈၽႂ် လၢၼ်မီးဢႃႈ လၢၼ်ၽၢၼ်ဢႃႈ လၢၼ်ပဵၼ်မႃႇသထေးဢႃႈ။ မိူဝ်ႈလဵၵ်ႉတႄႉၽၢၼ်ဝႃႈ ယႂ်ႇမႃးမီးဝႃႈ၊ မိူဝ်ႈလဵၵ်ႉတႄႉယွမ်ဝႃႈ ယႂ်ႇမႃးပီးဝႃႈ။ ထွႆႇထွမ်ႇမႃး ပဵၼ်လုၵ်ႈၵူၼ်းၽၢႆႇ လုၵ်ႈၶူၺ်သထေးဝႃႈၸဝ်ႈ၊ ပဵၼ်လုၵ်ႈၶူၺ်သထေးဢႃႈ။ လုမ်ႈၶဝ်ဢႃႈ။ မၼ်းၼႆႉလႄႈ မၼ်းတိုၼ်းပၼ်ဝႃႈ ငိုၼ်းၼႆႉ မၼ်းပၼ်ဝႃႈ ဢၶႂၢင်ႉမၼ်းယွၼ်းတီႈလႂ်။ ဢေႃႈ ၼၼ်ႉၵေႃႈ ၶႃႈဝႃႈပႃးႁႂ်ႈယဝ်ႉ။ ၶႃႈဝႃႈ လၢၼ်ၶဝ်ယွၼ်းဢၶႂၢင်ႉတီႈလႂ်၊ ယွၼ်းၵႃႈလႂ်ဝႃႈ၊ လႆႈဢၶႂၢင်ႉၼင်လိၼ်ႁေမႃးႁဝ်းဝႃႈ။ ပေႃးမိူင်းႁဝ်းၼႆႉ ပေႃးဢမ်ႇလႆႈဢၶႂၢင်ႉႁေႃၶမ်းလႆႈၶဝ်ႈ သမ်ႉဝႃႈ ႁေႃၶမ်းသူၸဝ်ႈမီးလႂ် မီးၼႂ်းဝဵင်း၊ ၵဝ်ၶႃႈမႃးပႆႇၽႅဝ်ဝဵင်းလူးလႄႈဝႃႈ။ ၵဝ်သမ်ႉယွၼ်းၵႃႈလႂ်။ ပေႃးထၢင်ႇဝႃႈ ၶႂ်ႈႁႂ်ႈယွၼ်းၼႆ ၶဝ်မႃးႁေႃၶမ်းၵႂႃႇႁဵတ်းလႅၼ်လိၼ်ပုၼ်ႉၼႆ ႁႅမ်ဝႃႈၼႆၵွၼ်ႇၶႃႈ။ ႁိုဝ် ၼၼ်ၵမ်းၼႆႉ ၶႃႈသမ်ႉဝႃႈ ယွၼ်းႁွႆးတိၼ်ဝူဝ်းၼႆႉ ၼိုင်ႈၶမ်းၵျၢပ်ႈၶႃႈ။ မၼ်းသမ်ႉႁႂ်ႈၶႃႈ မိူဝ်းဢၢႆႈဢဝ်မိူင်းၶဝ်ပုၼ်ႉမႃးဝႃႈ။ ပေႃးၶႃႈဢမ်ႇပဵၼ်လႆႈၵေႃႈ မၼ်းပၼ်လႆႈဝႃႈ၊ ပေႃးၶႃႈဢမ်ႇဢၢၼ်ႇလႆႈၵေႃႈ မၼ်းပၼ်လႆႈဝႃႈ။ ဢဝ်ယဝ်ႉၵႂႃႇမႃးႁႃႉ ၸဝ်ႈလီၶႃႈ။ ၵႃႈၼၼ်ႉၵူၺ်း ပိၺ်ႇၺႃႇမႃးဝႃႈ မီးထႅင်ႈႁႃႉ။ ဢေႃႈ မီးၶႃႈ။ ၶႂ်ႈတိူဝ်းၵေႃႈႁႂ်ႈဢႃႈ။ ၵႂႃႇလႄႈ ၵေႃႈပၼ်ၺၢၼ်ႇမႂ်းထႅင်ႈသၢမ်မဵဝ်း။ ဢေႃႈ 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 ၸူမ်းႁႃႉ။ ၼိုင်ႈ မၼ်းၶဝ်ႈမႃးဢမ်ႇလႆႈဢၶႂၢင်ႉ ဝူဝ်း ယႃႇပၼ်ယဵပ်ႇလိၼ်။ သွင် မၼ်းၶဝ်ႈမႃးဢမ်ႇလႆႈဢၶႂၢင်ႉ ယႃႇပၼ်ဝူဝ်းမၼ်းၵိၼ်ယိူဝ်ႈယႃႈ။ သၢမ် မၼ်းၶဝ်ႈမႃးဢမ်ႇလႆႈဢၶႂၢင်ႉ ယႃႇပေပၼ်ဝူဝ်းမၼ်း ယဵဝ်ႈသႂ်ႇလိၼ် ၶီႈသႂ်ႇလိၼ် သၢမ်မဵဝ်းၼႆႉ။ ပေႃးမၼ်းပဵၼ်လႆႈၵေႃႈ ပဵၼ်လႆႈ၊ ပေႃးမၼ်းပဵၼ်လႆႈၵေႃႈ ဢဝ်ဝူဝ်းမၼ်းမႃးႁႂ်ႈတင်း 500 ၼႃႈ။ ဢေႃႈ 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 ဢေႃႈ။ ၶိုၼ်ႈၵႂႃႇမႂ်ႇ ယိုဝ်းၵႂႃႇဢေႃႈ။ ႁိူၺ်း ၶိုၼ်ႈမႃးထႅင်ႈဢေႃႈလႃႈၼေႃႈ။ ဢေႃႈ မႃးတီႈၵႃႈပူၵေႃႈ ပေႃးဢမ်ႇတၢႆႁေ ပေႃးတၢႆႁေ ယူႇပူဢမ်ႇၸၢင်ႈမႃး။ ဢၼ်လၢၼ်ႁဝ်းဝႃႈၵေႃႈၸႂ်ႈ ၼႆႉ လၢၼ်ဢိူၺ်း ၸဝ်ႈႁေႃၶမ်းပၼ်ဢမိင်ႉမႃးဝႃႈ လၢၼ်ၶႂ်ႈႁူႉ။ ၸႂ်ႈၶႃႈ။ လၢၼ်ႁဝ်းလႄႈ ၶႂၢင်ႉႁႂ်ႈၶဝ်ႈမႃးၼႂ်းဝူဝ်းၼႆႉ ယႃႇပၼ်ယဵပ်ႇလိၼ်ဝႃႈ။ တွင်းလၢၼ်ႁဝ်းတေပဵၼ်လႆႈ ပေႃးလၢၼ်ႁဝ်းပဵၼ်လႆႈ ပေႃးၼႆ ႁဝ်းဢဝ်ၵမ်းလဵဝ် ဝူဝ်း 500 ၼႆႉ မၼ်းလူႇလၢတ်ႈၼမ်ဢႃႈ။ ဢေႃႈ ၼႆၶႃႈ။ ၵဝ်ၶႃႈလႄႈ ၶႂၢင်ႉမႃး ဝူဝ်းၼႆႉ ပၼ်ယဵပ်ႇလိၼ်ၶႃႈ။ ပၼ်ယဵပ်ႇလိၼ်။ သူၸဝ်ႈဢမ်ႇၸိူၵ်ႈၼေႃႈ။ ဢမ်ႇၸိူၵ်ႈ။ ပေႃးဢမ်ႇၸိူၵ်ႈၵေႃႈ ၵႂႃႇမိူဝ်းသွၼ်မႃးႁၢမ်ၶႃႈလႄႈ။ ၸႂ်ႈႁိုဝ်ၶႃႈ။ သူၸဝ်ႈဢမ်ႇၸိူၵ်ႈ ဝူဝ်းယဵပ်ႇလိၼ် ဢွၼ်ၵၼ်မႃးႁၢမ်ဝႆႉၶႃႈလႄႈ။ ၼိုင်ႈတူဝ် ၼိုင်ႈတူဝ်ၼၼ်ႉ မၼ်းတေပဵၵ်ႉဢႃႈ ၵူၼ်းလၢႆၵေႃႉ ၵႂႃႇမိူဝ်းသွၼ်မႃးႁၢမ်ၶႃႈလႄႈ။ မၼ်းၸႂ်ႈမဵဝ်းပိူၼ်ႈလႃႇၼေႃႈ။ ဝူဝ်းလႄႈ ၽွမ်ႉမႃးႁၢမ်ဝႆႉၼႆႉ ဝူဝ်းၶဝ်ဢမ်ႇပဵၼ်လႆႈဢႃႈ။ ၽႂ်လႆႈပဵၼ် ၽႂ်လႆႈမႃးတၢၼ်ႇၼိုင်ႈႁၢမ်ဝႆႉ။ ပေႃးဢမ်ႇတၢၼ်ႇၼိုင်ႈႁၢမ်ဝႆႉၵေႃႈ ပၼ်ယဵပ်ႇလိၼ်ၼႆႉ ပူၵေႃႈ ပေႃးဢမ်ႇပဵၼ်ႁၢမ်ၵေႃႈ လႆႈပၼ်ယဵပ်ႇလိၼ်ၼေႃႈ။ ပၼ်ယဵပ်ႇလိၼ်ၼေႃႈ ပေႃးဢမ်ႇပဵၼ်ႁၢမ်ၵေႃႈ ၸႂ်ႈယဝ်ႉ။ ၼႆႉတႄႉ လၢၼ်ႁဝ်းပေႉဢႃႈ။ ယႃႇပၼ်ၵိၼ်ယႂ်ႇယႂ်ႇ။ ၼႆႉ လၢၼ်ႁဝ်းတေဝႃႈႁိုဝ်။ တေလႆႈၶၢႆယိူဝ်ႈၶၢႆယႃႈဝူဝ်းလၢၼ်ႁဝ်း။ ဢေႃႈ ဢေႃႈ ၸႂ်ႈၶႃႈ။ ၵူၺ်းၵႃႈ ၶႃႈတေထၢမ်ပူႇႁဝ်းဢေႈ။ ပူႇႁဝ်းၵမ်းၶိုၼ်းလႃႈ။ သမ်ႉတေၶိုၼ်းလၢတ်ႈၶႃႈၼႃႈ။ ၶႃႈတေလၢတ်ႈပူႇႁဝ်းဢေႈ။ တင်းလၢတ်ႈတင်းထၢမ် မိူၼ်မိူဝ်ႈလဵဝ်ၵၼ်ၼႃႈၶႃႈတႄႉ။ ၶႂ်ႈလၢတ်ႈပူႇႁဝ်း ထၢမ်ပူႇႁဝ်းၶႃႈၼႃႈ။ ဝႃႈႁိုဝ် လၢၼ်ႁဝ်းတေဝႃႈႁိုဝ်။ ႁဵတ်းၼႆၶႃႈၼႆႉ ပူႇဢိူၺ်း။ ၽၵ်းပၵ်း ၽၵ်းတဝ်ႈ ၶဝ်ႈၵၢပ်ႇ ထူႇလိၼ် မၼ်းလႅင် ပႅင်ထူႇတႅပ်ႇ မၢၵ်ႇဢႅပ်ႇ ၽၵ်းၼွႆး ထူႇၼွႆႉ မႃႇလႃႇထုၵ်ႇ ၽၵ်းၵၢတ်ႇပီ ၽၵ်းၵၢတ်ႇမွၵ်ႇ ၵူၺ်ႈဢွႆႈ ဢႃႇလူး ထူဝ်ႇႁူဝ် ထူဝ်ႇလိူၼ်း ထူဝ်ႇယၢဝ်း ၸိူဝ်းၼႆႉ ၽၵ်းမီႇ ၽၵ်းၵီႈ ပဵၼ်တၢင်းၵိၼ်ၵူၼ်းၼေႃႈပူႇ။ ပေႃးဝူဝ်းၶႃႈၵႂႃႇၵိၼ်ၼႆႉ တင်းႁူဝ်ၵိၼ်တႅပ်းႁူဝ်လႄႈ တင်းသူပ်းၵိၼ်တႅပ်းသူပ်းလႄႈ ၼႆႉပဵၼ်တၢင်းၵိၼ်ၵူၼ်း။ ၵူၺ်းၵႃႈ ယိူဝ်ႈယႃႈၼႆႉ သမ်ႉပဵၼ်တၢင်းၵိၼ်ၽႂ်။ ပူႇႁဝ်းလၢတ်ႈႁူႉၵမ်းၼႆႉ ပဵၼ်တၢင်းၵိၼ်ပူႇႁဝ်းႁႃႉ၊ ပဵၼ်တၢင်းၵိၼ်ၸဝ်ႈႁေႃၶမ်းႁႃႉ၊ ပဵၼ်တၢင်းၵိၼ်ၵူၼ်းမိူင်းႁႃႉ ယိူဝ်ႈယႃႈၼႆႉ။ ပေႃးပဵၼ်တၢင်းၵိၼ်ပူႇႁဝ်းၵေႃႈ ၵိၼ်ၼႄလူး။ ယိူဝ်ႈယႃႈဝႃႈ တၢင်းၵိၼ်ၵဝ် မၼ်းၸၢင်ႈမဵဝ်းပိူၼ်ႈ။ ၵမ်းမိူဝ်ႈဝႃႈ ၸဝ်ႈႁေႃၶမ်းမႃးၵိၼ်ၼႃႇ။ ၸဝ်ႈႁေႃၶမ်းမႃးၵိၼ် ယိူဝ်ႈယႃႈဝႃႈ လၢၼ်ႁဝ်းၵူၼ်းလၢႆးဢႃႈ။ ပေႃးပဵၼ်တၢင်းၵိၼ်ၵူၼ်းမိူင်း ၵမ်းမိူဝ်ႈသူၼ်မႃးၵိၼ်ၼႆၶႃႈလႄႈ။ ၵူၼ်းမိူင်းဝႃႈ ၵိၼ်ယိူဝ်ႈယႃႈ။ ပဵၼ်တၢင်းၵိၼ်ၽႂ်လႃႇ ယိူဝ်ႈယႃႈ။ တၢင်းၵိၼ်ဝူဝ်းၵႂၢႆး။ တၢင်းၵိၼ်ဝူဝ်းၵႂၢႆး ပၼ်ဝူဝ်းၵႂၢႆးၵိၼ် ပူႇ။ ပေႃးတၢင်းၵိၼ်ပူႇၶဝ်ၵိၼ်ၼႃႇ။ ဢမ်ႇၵိၼ်လႃႇၼေႃႈ။ ပေႃးဢမ်ႇၵိၼ်ၼႆလႃႇ ပၼ်ဝူဝ်းၵႂၢႆးၵိၼ်။ ပေႃးပၼ်ဝူဝ်းၵႂၢႆးၵိၼ် ဝူဝ်းၶႃႈၵေႃႈလႆႈၵိၼ်ၼေႃႈ။ ၵေႃႈလႆႈၵိၼ်။ တၢင်းၵိၼ်ၶဝ်လႄႈ။ ၼႆႉၵေႃႈ သုမ်းလၢၼ်ႁဝ်းၼေႃႈ။ ယိူဝ်ႈယႃႈၼႆႉ တၢင်းၵိၼ်ဝူဝ်းၵႂၢႆးတႄႉ ဢၼ်ၽၵ်းပၵ်းၽၵ်းသူႇ မီးၼႂ်းႁႆႈၼႂ်းသူၼ် ပိူၼ်ႈတၢင်းၵိၼ်ၵူၼ်းၼၼ်ႉတႄႉ လၢၼ်ႁဝ်းၵေႃႈ ဢမ်ႇၵႂႃႇပၼ်ၵိၼ်တႄႉ။ ၵူၺ်းၵႃႈ ယႃႇပၼ်ယဵပ်ႇလိၼ်ၼႃႇ။ ဢေႃႈ ယႃႇပၼ်ၶီႈလိၼ်ၼႆႉ ယဵဝ်ႈလိၼ်။ ယႃႇပၼ်ၶီႈလိၼ် ယဵဝ်ႈလိၼ်ၼႆႉ ဢမ်ႇလႆႈႁေ တေႃႇတေပဵၼ်လႆႈ။ ပေႃးဢမ်ႇပဵၼ်လႆႈ ဢဝ်ၵမ်းလဵဝ်။ ဢေႃႈ ၼႆၶႃႈ။ ပူႇႁဝ်းၶႃႈ ဢမ်ႇၸဵဝ်းၵေႃႈ ၵႂႃႇလၢတ်ႈဝူဝ်းလႄႈ ၵႂႃႇလၢတ်ႈၶဝ်လႄႈ ၵႂႃႇဢုပ်ႇၵၼ်လႄႈ။ ၵဝ်ၶႃႈပဵၼ်ၵူၼ်းလူင် ပူႇႁဝ်းသမ်ႉၵႂႃႇဝႃႈ ႁႂ်ႈဝူဝ်း ဢမ်ႇၵႂႃႇပၼ်ဝူဝ်းၶီႈလိၼ် ယဵဝ်ႈလိၼ်ၼႆႉ ယႃႇမႃးလၢတ်ႈတေႃႇၶႃႈ ၵႂႃႇလၢတ်ႈတေႃႇဝူဝ်းလႄႈၼၼ်ႉ။ ပေႃးဝူဝ်းထွမ်ႇၵေႃႈထွမ်ႇ ပေႃးဝူဝ်းဢမ်ႇထွမ်ႇၵေႃႈ ၼၼ်ႉတႄႉ ထႃႇၼမီးတီႈပူႇႁဝ်းဢႃႈ။ မီးဢမ်ႇႁူႉၵႂၢမ်းၵူၼ်းၼႆႉ လၢၼ်ဢိူၺ်း လၢၼ်။ ပေႃးဢမ်ႇႁူႉၵႂၢမ်းၵူၼ်း တေႁဵတ်းပၼ်ၶီႈလႄႈ ယဵဝ်ႈလႄႈလႃႇ။ ဢူဝ်ႈ ၸိူင်ႉၵႃႈၶီႈၼၼ်ႉ ယဝ်ႉၼၼ်ႉၵေႃႈ ယူႇလႄႈ ၶီႈၼၼ်ႉ ဢူဝ်ႈ ၵႂၢႆးမႃးၼႆႉ ၼႆႉၼႃႇ ပူႇ သုတ်းတီႈမၼ်း ႁူႉၵႂၢမ်းၵေႃႉၼႃႇ ပူႇၵေႃႈ ပေႃးႁူႉၵႂၢမ်းၵၼ် ႁဝ်းၸၢင်ႈပႆႇႁႅင်းလႃႈ၊ ပေႃးပူႇၵေႃႈ ႁူႉၵႂၢမ်းၵႂၢမ်းဝူဝ်းၵၼ်လႃႈ တေႃႇၵႂၢမ်းဝူဝ်းလႄႈ ဢဝ်ၶႃႈတႄႉ ဢူဝ်ႈ ပေႃးၼၼ် လၢၼ်ႁဝ်းလႄႈ လၢၼ်ႁဝ်း ႁူႉၵႂၢမ်းၵေႃႉလူး ယႃႇပေၶီႈလိၼ်ယဵဝ်ႈလိၼ် ၵဝ်ၶႃႈတႄႉ ပဵၼ်လႆႈဢိူဝ်ႈ။ လၢၼ်ႁဝ်းတႄႉ ၶီႈႁႂ်ႈလႃႈ၊ ၶီႈႁႂ်ႈၼမ်ႉယဵဝ်ႈၼမ်ႉဢိူဝ်ႈ၊ ၸဝ်ႈၶုၼ်ႁေႃၶမ်း လၢတ်ႈမႃးလူး။ ၸဝ်ႈႁေႃၶမ်း လၢတ်ႈမႃးတႄႉၼေႃႈ၊ လၢတ်ႈၼႃႇ လၢတ်ႈလီၼႆႉလႄႈ လၢတ်ႈၼမ်လူး။ မိူဝ်းၵွၼ်ႇၼႃႇ လၢၼ်ဢိူၺ်း၊ ဝၢတ်ႈဢဝ်မိူဝ်း။ ၶႂ်ႈမိူဝ်းၵေႃႈမိူဝ်း ၶႂ်ႈမႃးၵေႃႈမႃး မီးတီႈၸႂ်ပူႇႁဝ်း။ လႆႈယဝ်ႉႁႃႉ။ ဢဝ်လူဝ်ႇၵိၼ်ယၢပ်ႇၼႃႇႁႃႉ ၸဝ်ႈဢိူၺ်း၊ ၶူပ်းၼဵဝ်ၼႃႇႁႃႉ။ ႁဵတ်းသင်ပႄႉၶူပ်းၼဵဝ်ပဵၼ်ႁိုဝ်။ ႁဵတ်းၼႆႁႃႉၼႆႉ ဢၼ်ၸဝ်ႈလၢတ်ႈၵႂႃႇၼၼ်ႉ ယႃႇပၼ်ယဵပ်ႇလိၼ် ၼမ်ႉၸႂ်ႁဝ်းၶႃႈၵႂႃႇႁႃမႆႈဝႃႈ။ ပေႃးဢမ်ႇပဵၼ်လႆႈၵေႃႈ သမ်ႉလႆႈၵႂႃႇလႆႈပၼ်ယဵပ်ႇၶဝ်ဝႃႈ။ ယႃႇပၼ်ၵိၼ်ယိူဝ်ႈယႃႈလူး မၼ်းႁၢင်ႈဢွႆႇလႃႈ။ ယႃႇပၼ်ၵိၼ်ယိူဝ်ႈယႃႈ သမ်ႉထၢမ်ၶႃႈဝႃႈ ဢၼ်ၽၵ်းယိူဝ်ႈၼၢင်းသူၼ်ၼႂ်းသူၼ်တႄႉ ပဵၼ်တၢင်းၵိၼ်ၵူၼ်းဝႃႈ။ ၵူၺ်းၵႃႈ ယိူဝ်ႈယႃႈတႄႉ တၢင်းၵိၼ်ၽႂ်ဝႃႈ ပူႇလႃႈလူးဝႃႈ။ တၢင်းၵိၼ်ပူႇဝႃႈ ၵိၼ်ၼႄလႄႈၼႆဝႃႈ။ ပိူၼ်ႈတၢင်းၵိၼ်ႁေႃၶမ်း ႁွင်ႉမႃးၵိၼ်ၼႄၼႆဝႃႈ။ ပိူၼ်ႈတၢင်းၵိၼ်ၵူၼ်းမိူင်းသူၼ်မႃးၵိၼ် တၢင်းၵိၼ်ၽႂ်ၶဝ် တၢင်းၵိၼ်ဝူဝ်းၵႂၢႆး တၢင်းၵိၼ်ဝူဝ်းၵႂၢႆး ၵေႃႈလႆႈပၼ်ၵိၼ်ႁဵဝ်ႈႁႃႉ။ ပေႃးၼၼ် ဢၼ်ပၼ်ယဵဝ်ႈလိၼ် ၶဵဝ်ႈလိၼ်ႁိုဝ်လႃႇၼၼ်ႉ။ ၼၼ်ႉသမ်ႉၸႂ်ႈၶႃႈ တွင်းပၢၼ်ႇဝူဝ်းဝႃႈ။ ပေႃးဝူဝ်းႁူႉၵႂၢမ်းၶႃႈၵေႃႈလီဝႃႈ ပေႃးဝူဝ်းဢမ်ႇႁူႉၵေႃႈ ဢဝ်ၶဝ်ဝႃႈဝႃႈ။ ၶႃႈသမ်ႉဝႃႈ လၢၼ်ႁဝ်း ၼႆ မၼ်းဝႃႈ ၵဝ်ၶီႈၼမ်ႉ ၵဝ်တႄႉ သမ်ႉၼႆႁဝ်းဝႃႈ။ ၼႆၵေႃႈ သူးမၼ်းႁႂ်ႈၸဝ်ႈ။ ၼႆႉ တေပၼ်ၶၢႆၶူဝ်းႁႃႉ ပၼ်ၶၢႆႁႃႉ။ မၼ်းၶၢႆၵွႆးၵွႆး ႁိုဝ် ႁဵတ်းပွင်ႇၶျႃႇမႃးပၼ်လႄႈ မၼ်းၶၢႆၶၢႆၵေႃႈ ပေႃးမၼ်းပႅတ်ႉတလၢင်း ယႃႇပၼ်ၶၢႆ ဢဝ်ဝူဝ်းႁႂ်ႈၵမ်းလဵဝ်။ မၼ်းၶၢႆမဵဝ်းၵွႆးၵွႆးၵေႃႈ ႁိုဝ် ပၼ်တလၢင်းမႃး ႁႂ်ႈၵွႆးၶၢႆလႄႈ။ ပေႃးဢမ်ႇပၼ်တလၢင်း ယႃႇပၼ်ၶၢႆ ဢဝ်ဝူဝ်းႁႂ်ႈၵမ်းလဵဝ်ၼႃႇ။ ဢေႃႈ ၵမ်းၼႆႉ လုၵ်ႈၵႂႃႇလွၵ်ႇယွၼ်းတလၢင်း ဢၼ်မႃးၶၢႆၶႃႈၼေႃႈ။ ႁဵတ်းၼၼ်ၼေႃႈ။ ဢေႃႈ ႁိူၺ်း လၢၼ်။ ဢေႃႈ လၢၼ်ႁဝ်းၶၢႆၵွႆးၵွႆး။ ဢေႃႈ ၵၢတ်ႇမီးယူႇၶႃႈႁိုဝ် ပူႇ။ မီးဢိူဝ်ႈ။ ဝၼ်းၵၢတ်ႇၵေႃႈ လၢတ်ႈၵႃႈပူႇၵေႃႈ ပေႃးဢမ်ႇပၼ်တလၢင်း ႁဝ်းဢမ်ႇပၼ်ၶၢႆ။ မီးၵွႆးၵွႆး ၽုၺ်ႇတူၺ်း ယႃႉတူၺ်းလူး။ ပေႃးတေယႃႉတေၽုၺ်ႇတႄႉ ႁဝ်းဝႃႈ ပေႃးဢမ်ႇၽႅဝ်ၼႂ်းၵၢတ်ႇ သမ်ႉဝႃႈဢမ်ႇၽုၺ်ႇၼႆ ဢမ်ႇၸႂ်ႈၶႃႈ ပူႇဢိူၺ်း။ ပေႃးၼၼ် ႁဝ်းႁုပ်ႈသဵင်ႈသဵင်ႈဢိူဝ်ႈ။ ပေႃးဢမ်ႇပၼ်တလၢင်းၵေႃႈ ပေႃးဢမ်ႇပၼ်ပွင်ႇၶျႃႇၵေႃႈ ႁဝ်းႁုပ်ႈယိုဝ်း။ ဢေႃႈ ႁိုဝ် လႆႈဝႃႈႁုပ်ႈၶႃႈလႃႈ ပူႇ။ ႁုပ်ႈဢိူဝ်ႈ။ ဝႆႉၵႃႈ ၶႃႈႁဝ်းသမ်ႉၶိုၼ်းထၢမ်ပူႇႁဝ်းၵဝ်ႇၶႃႈၼေႃႈ။ ဢၼ်ဝႃႈဢမ်ႇပၼ်တလၢင်းလႄႈ ဢမ်ႇပၼ်ၶၢႆ ဢမ်ႇပၼ်ပွင်ႇၶျႃႇလႄႈ ဢမ်ႇပၼ်ၶဝ်ႈၵၢတ်ႇတႄႉတႄႉ ၵဝ်ၶႃႈယွၼ်းထၢမ်ပူႇႁဝ်းၶႃႈ။ ပႃႈလင်မႃးၼႆႉ ပူႇႁဝ်းၶဝ်ၵိၼ်ယၢပ်ႇတီႈလႂ်၊ ပူႇႁဝ်းၶဝ်တႅမ်ႈသႅင်ႇၽုၵ်ႈ သဝ်သဵၼ်ႈတႃႈသၢႆတၢင်းသဵၼ်ႈလႂ်။ ပဵၼ်ၽႂ်မႃးၵႃႉမႃးၶၢႆလႄႈ လႆႈပၼ်တလၢင်းႁႂ်ႈၵွႆးၶၢႆ၊ ပဵၼ်သထေးၵေႃႉလႂ် လႆႈမႃးပၼ်တလၢင်းတီႈပူႇႁဝ်းၶဝ်ႁႂ်ႈၵွႆးၶၢႆ။ ဢၼ်ၼႆႉ သူၸဝ်ႈလႆႈၵိၼ်ယၢပ်ႇဝႆႉတၢင်းႁႃႉ၊ လႆႈတႅမ်ႈသႅင်ႇၽုၵ်ႈ သဝ်ႁူဝ်တၢင်းႁႃႉ၊ လႆႈလၢတ်ႈပိူၼ်ႈႁႃႉ၊ ပိူၼ်ႈလႆႈႁဵတ်းဢွၼ်တၢင်းႁႃႉ။ ပိူၼ်ႈႁဵတ်း ပိူၼ်ႈတႄႉ ပိူၼ်ႈႁဵတ်းၶႃႈႁဵတ်း ၶႃႈဢမ်ႇႁဵတ်း။ ပေႃးပိူၼ်ႈႁဵတ်း ၶႃႈႁဵတ်းဢိူဝ်ႈ။ ၼႆႉ လၢၼ်ဢိူၺ်း မၼ်းမိူၼ်ၵၼ်။ ပိူၼ်ႈမႃးၵူၼ်းၼမ်ဢိူဝ်ႈ၊ ပိူၼ်ႈမႃးလၢႆႁူလၢႆတႃဢိူဝ်ႈ။ ၵွပ်ႈပိူဝ်ႈလၢၼ်ႁဝ်းမႃးၵေႃႉလဵဝ်ၵွႆး ပေႃးဢမ်ႇပၼ်တလၢင်း ပေႃးဢမ်ႇပၼ်ပွင်ႇၶျႃႇ ႁဝ်းၵူဝ်မၼ်းႁၢႆဢိူဝ်ႈ။ ပေႃးမၼ်းႁၢႆမႃး ႁဝ်းဢမ်ႇၸႂ်ႈဢဝ်ဢယေးမၼ်းဢိူဝ်ႈ။ လၢၼ်ႁဝ်းၵေႃႉလဵဝ်ၵွႆး လူးတူၺ်းၵူၼ်းၵုမ်ႇလႆႈဢိူဝ်ႈ။ ဢၼ်ၼႆႉ ယူႇလႆႈဝႃႈ ႁဝ်းၶႂ်ႈဢဝ်တလၢင်းမႃးၼႆၵွႆးၶၢႆ၊ ပေႃးဝႃႈဢမ်ႇပၼ်လႆႈၵေႃႈ ႁဝ်းလူဝ်ႇႁုပ်ႈလၢႆလႆႈၵေႃႈယူႇၼႃႇ။ ဢၼ်ပိူၼ်ႈမႃးၸိူဝ်းၼၼ်ႉတႄႉ ၵမ်ႈၽွင်ႈၵေႃႉတူၺ်း ၵမ်ႈၽွင်ႈၵေႃႉၶၢႆဢိူဝ်ႈ၊ ပိူၼ်ႈသုမ်းလၢႆဢိူဝ်ႈ။ ယူႇလႆႈႁဝ်းၵေႃႈ ဢမ်ႇၸႂ်ႈပိူၼ်ႈပၼ်တလၢင်း။ ၼႆႉ လၢၼ်ႁဝ်းမႃးၵေႃႉလဵဝ်ၵွႆးၼႆႉႁိုဝ်၊ ပေႃးၶၢႆလႄႈ ပေႃးႁၢႆမႃး တေဢဝ်ယေး ၽႂ်တေဢဝ်ယေးပၼ် ပေႃးဢမ်ႇႁူႉတလၢင်းမၼ်း မီးႁွင်ႈၵွႆးၵွႆး။ ဢေႃႈ ပေႃးပူႇဝႃႈၼႆ ၶႃႈၵေႃႈႁူႉၶႃႈ။ ဝႆႉၶႃႈ လႆႈၶိုၼ်းထၢမ်ပူႇၵွၼ်ႇထႅင်ႈၶႃႈ။ ၵွပ်ႈပိူဝ်ႈၼႆ မိူင်းပူႇႁဝ်းၶဝ်ၼႆႉ မီးၽူႈလၵ်ႉၶႃႈ၊ မိူင်းပူႇႁဝ်းၶဝ်ၼႆႉ မီးၵူၼ်းၸူၼ်ၼႃႇ။ ၵဝ်ဝႃႈ မၼ်းပဵၼ်ဝတ်ႉသၢမ်မိူင်းလီၼႆႉ ၵဝ်ၶႃႈမႃးၵေႃႉလဵဝ်ၵူၺ်းၶႃႈ။ ၵဝ်ဝႃႈ ဝတ်ႉလီမိူင်းၵျႃႉၼႆႉ ၵဝ်ၶႃႈမႃးၵႃႉၵေႃႉလဵဝ်ၵူၺ်း။ မီးၽူႈလၵ်ႉႁႃႉ၊ မီးၵူၼ်းၸူၼ်ၼႃႇ ၼႂ်းမိူင်းသူၸဝ်ႈ။ သူၸဝ်ႈလဵင်ႉဝႆႉၵူၼ်းလၵ်ႉႁႃႉ၊ သူၸဝ်ႈလဵင်ႉဝႆႉၵူၼ်းၸူၼ်ႁႃႉ။ မၼ်းမီးၽူႈလၵ်ႉၵူၼ်းၸူၼ်၊ ပေႃးမီးၽူႈလၵ်ႉၵူၼ်းၸူၼ် ၵဝ်ၶႃႈၶၢႆၵူၺ်း ဢမ်ႇႁၢႆၶႃႈ။ ၸွင်ႇမီး။ ဢၢႆႈလၢၼ်ၼႆႉ တေဝႃႈႁိုဝ်ၼႄႇ။ ဢမ်ႇတႄႉ။ တေဝႃႈမီးၽူႈလၵ်ႉ သမ်ႉတေဢဝ်သလီႇၵႂႃႇဝၢၼ်ႈၵူၼ်းမိူင်းႁဝ်း လူႉသုမ်းပႅတ်ႈ။ တေဝႃႈၵူၼ်းမိူင်းၼႆႉမီးၸူၼ် သမ်ႉတေဢဝ်သလီႇဝၢၼ်ႈမိူင်းႁဝ်း လူႉသုမ်းပႅတ်ႈ။ ပေႃးဝႃႈဢမ်ႇမီး မၼ်းသမ်ႉပၼ်ၸရၢင်း၊ ပေႃးဝႃႈမီး သမ်ႉတေၶႃႈဝၢၼ်ႈၵူၼ်းမိူင်းႁဝ်း သမ်ႉတေဢမ်ႇဢဝ်လီၵႂႃႇ။ ဢၼ်လႂ်ဝႃႈဢမ်ႇမီးၼၼ်ႉၼႃႇ။ မီးလႃႇၼေႃႈ။ ပေႃးဢမ်ႇမီးၵေႃႈ ၶႃႈဢမ်ႇပၼ်ၸရၢင်းႁႃႉ။ သုတ်းတီႈဝၢၼ်ႈမိူင်းလီၶႃႈလူး မီးၽူႈလၵ်ႉၵူၼ်းၸူၼ်ၼေႃႈ။ မီးႁိုဝ်ႁၢႆပူဝ်ႇၵေႃႈ ၶဝ်ၶႃႈဢမ်ႇပၼ်ၶႃႈ။ မိူဝ်ႈၽုၵ်ႈၵေႃႈ ၶႃႈယွၼ်းဢႃႇၶႂၢၵ်ႈၶၢႆၼႂ်းၵၢၼ်ဢႃႈ။ ပူႇမိူဝ်းၵွၼ်ႇၼႃႈ။ ဢေႃႈ မိူဝ်းလႃႈ။ ဝႃႈမႃးၵေႃႈႁိုဝ်။ ပၼ်ၸရၢင်းၼႆႁေ ဢဝ်မႃး ဢဝ်မႃးႁႃ ဝူဝ်းမၼ်း ၶူဝ်းမၼ်း။ ဢဝ်လူး မၼ်းသမ်ႉထၢမ်ၶႃႈ။ ၶႃႈၵေႃႈလၢတ်ႈၶႅမ်ႉမႆႈၵျၢင်ႉၵေႃႈ မၼ်းၵေႃႈထၢမ်ၶႃႈ ပႃႈလင်မႃး သူႁဵတ်းတၢင်းၽႂ်ၵွႆးၵွႆး ဢၼ်လႆႈပၼ်ၸရၢင်းၶၢႆ ၶႃႈဝႃႈ ဢမ်ႇလႆႈႁဵတ်းတၢင်းၽႂ်ၼႆ ၼႆ ၽႂ်ၵေႃႈဢမ်ႇပၼ်ၼႆဝႃႈ။ ၶႃႈဝႃႈ မႂ်းမႃးၵွႆးမႂ်းလူး ၵူၼ်းမႃးၼမ်လူး ဝႃႈၼႆမႂ်း။ မၼ်းဝႃႈ ၵွႆးၵႃႈ ၵူၼ်းမႃးၼမ်ၸဝ်ႈ ၵဝ်ၶႃႈဝၢတ်ႈမိူင်း ၵဝ်ၶႃႈၼႆႉ မႃးတၢၼ်ႇမိူင်းသူၸဝ်ႈ ဝၢၼ်ႈလီမိူင်းလီဝႃႈ ဝၢၼ်ႈၵျႃႉမိူင်းၵျႃႉ ၶႃႈမႃးၵႃႉၵေႃႉလဵဝ်ၵွႆး ၼႆဝႃႈ။ မိူင်းသူၸဝ်ႈၼႆႉ ဢၵျွင်းဝႃႈ လဵင်ႉၸူၼ်ႁႃႉ လဵင်ႉၽူႈလၵ်ႉႁႃႉ ၼႆဝႃႈ။ ပေႃးလဵင်ႉၸူၼ်လဵင်ႉၽူႈလၵ်ႉၵေႃႈ ၵဝ်တေပၼ်ၸရၢင်း၊ ပေႃးဢမ်ႇလဵင်ႉၸူၼ်လဵင်ႉၽူႈလၵ်ႉၵေႃႈ ဢမ်ႇပၼ်။ ၵဝ်ၶႃႈဝႃႈ မိူင်း ပေႃးတေဝႃႈ မိူင်းႁဝ်းမီးၽူႈလၵ်ႉ သမ်ႉဝႃႈ သလီႇမိူင်းႁဝ်းႁၢႆၶႃႈ။ မိူင်းႁဝ်းမီးၵူၼ်းၸူၼ် သလီႇဝၢၼ်ႈမိူင်းႁဝ်းသမ်ႉလီၶႃႈၼႃႇ။ ၵေႃႈလႄႈဝႃႈ မီးၽူႈလၵ်ႉႁင်း မီးၵူၼ်းၸူၼ်ႁင်း မီးၵူၼ်းၸၵ်ႉၶုတ်ႈႁင်း ဝၢၼ်ႈမိူင်းႁဝ်းၼႆႉ ၵူၼ်းလီၼႃႇ ၵေႃႈလႄႈဝႃႈၼႆၶႃႈလူး။ ပေႃးလီမၼ်းဢမ်ႇပၼ်ၸရၢင်းဢဝ်ၶႃႈ ၵေႃႈမႃးယဝ်ႉၶႃႈ။ မိူဝ်ႈၽုၵ်ႈၼႆႉ ၸွင်ႇတေ မၼ်းၶႂ်ႈၶၢႆဢီႈသင်ၶႃႈလႄႈ မၼ်းၶႂ်ႈၶၢႆၶီႈသင်ၶႃႈ ၵႂႃႇဝၢၵ်ႈၼႄႇ။ ဢေႃႈ လႅၼ်ႈ ၶီႈသင်ၶၢႆလႃႈ။ ဢေႃႈ မၼ်းၶႂ်ႈၶၢႆဢီႈသင်ၶၢႆလႃႈ။ ဢေႃႈ လၢတ်ႈဢႃႈ ၸမ်ႁေ။ ၸဝ်ႈႁေႃၶမ်းၵေႃႈ ပေႃးထွမ်ႇမႅၼ်ႈ ၶူဝ်းၶၢႆမႅၼ်ႈၵွႆးၵွႆးၼႆႉ ယႃႇမႃးပႂ်ႉတူၺ်းယဝ်ႉၼႃႇ။ မိူဝ်ႈလႅင်းၸဝ်ႈ မိူဝ်ႈၽုၵ်ႈမႃး ၶႅၼ်းတႃႁေႃၵေႃႈမႆႈ ယႃႇတဵမ်ၸဝ်ႈမႃးလူင်း သႃႇ သႃႇ ဢူဝ်ႈ ၼၼ်ႉၼႃႇ မႁႃႇၵႃႇလွင်ႈ သႃႇတုၵ်ႉ သႃႇတုၵ်ႉ ၵူၼ်းႁွင်ႉ ပိူၼ်ႈတႅမ်ႈ တႅမ်ႈ တႅမ်ႈ ဢူဝ်ႈ ၼႆႉတိုၵ်ႉၶူဝ်း ၼႆႉတိုၵ်ႉၶမ်း ၼႆႉတိုၵ်ႉသႅင် ၼႆႉတိုၵ်ႉၶူဝ်း ပိတ်ႉၸေး ၽရိၽေႃးၵ ၼႆႉ ပိူၼ်ႈတႅမ်ႈ မိူၼ်ၼိုင်ႈမူတ်းဢေႃႈ။ ၵူၼ်းၼၼ်ႉ ၵူၼ်းၼႆႉ ဢူဝ်း ၵၢတ်ႇၼႆႉ ပိူၼ်ႈဝႃႈၼေႃႈ ပႂ်ႉသိုဝ်ႉၶူဝ်းမိူင်းၵႆဢႃႈ ၶူဝ်းမိူင်းႁဝ်းတႄႉ ဢမ်ႇသိုဝ်ႉၵၢတ်ႇၼႆႉ ၼႆဝႃႈ။ ပႂ်ႉသိုဝ်ႉၶူဝ်းမိူင်းၵႆ ၼႆဝႃႈၼေႃႈ။ ၵဝ်ၽွင်ႈၵေႃႈ ပႃးပဵၼ်လူင် ၵဝ်ၽွင်ႈပႃးထူင်ယႂ်ႇဢႃႈ။ ဢၼ်ပႃးပႂ်ႉႁိမ်ဢဝ်ၼၼ်ႉၼႃႇ ပႂ်ႉႁိမ်ဢဝ်ၶူဝ်းၶွင်မၼ်းၼၼ်ႉၼႃႇ မၼ်းၵေႃႈလဵဝ်ၵူၺ်းလူး ၸီႉပိူၼ်ႈ။ ၵဝ်ၽွင်ႈၵေႃႈ လႆႈပႂ်ႉသိုဝ်ႉၵဝ် ၵဝ်ၽွင်ႈပႂ်ႉဢဝ်လၢႆၼၼ်ႉၼႃႇဝႆႉ ၽုၺ်ႇၸိူဝ်ႉၶမ်းၼႆလူး ၼႆဝႃႈ။ တိုၵ်ႉၶူဝ်းၵႄႈၶဝ်ပႆႇဝႃႈ ၽုၺ်ႇၸိူဝ်ႉၶမ်းၼႆလႄႈ ၼႆဝႃႈ။ ၼႆဝႃႈ ၶမ်းမိူင်းၵႆၼႆႉ တေပဵၼ်ႁိုဝ်ဝႆႉဢႃႈ ၼႆဝႃႈ။ ၵူၼ်းၼႆႉ မၼ်းသိၸတ်းႁႃထႃႈလူင်ၼူၺ်ႇ မၼ်းဢဝ်ၽုၺ်ႇသွင်ႇၵႂႃႇၵီႈ ၵႂႃႇၵီႈ ၵဝ်ၽွင်ႈမိုဝ်းပႂ်ႉၵုင်ႇ ပႂ်ႉလႆႈပႂ်ႉႁုပ်ႈလႆႈ။ ၵဝ်ၽွင်ႈပႂ်ႉဢဝ်ပဵတ်ႈငႃႈဝႆႉလႄႈၼေႃႈ။ ၵဝ်ၽွင်ႈပႂ်ႉၵွၵ်ႇသႂ်ႇၼႆႉၼေႃႈ ၵလွၵ်ႉၵလွၵ်ႉၼႆဝႃႈ။ ၵဝ်ၽွင်ႈႁဵတ်းၵဵဝ်ႇငိုၼ်းသႂ်ႇထူင် ႁဝ်းၵေႃႈလႆႈသိုဝ်ႉ ႁဝ်းၵေႃႈလႆႈဢဝ်ႁဵတ်းၼႆ ၶဝ်ဝႃႈၼႆ။ ၵဝ်ၽွင်ႈတႄႉ ပႂ်ႉၵွၵ်ႇႁဵတ်းၼႆယဝ်ႉ။ ၵဝ်ၽွင်ႈ ၸဝ်ႈၽႅဝ်တႃႇသေၵမ်း ပေႃးလူဝ်ႇယုၵ်ႉၽႃတိူဝ်ႉ ၶူႈၵမ်းလူၼၼ်ႉ ၵူၼ်းၼႆႉၵေႃႈၼေႃႈ ၵဝ်ၽွင်ႈ ဢဝ်သွင်ႇဝၢင်းတူၵ်း ၵႃႈၵႆ ပေႃးလူဝ်ႇယုၵ်ႉလူင်း ပေႃးၽႃတိူဝ်ႉ လင်ငႃႈၵႃႈ ၵဝ်ၽွင်ႈ ၸွၵ်းၵႂႃႇ ၽူႈပႅတ်ႈၵေႃႈ ၵဝ်ၽွင်ႈ ၶူတ်ႉပႆႇႁွင်ႉမႃး ၶူတ်ႉဢွၵ်ႇမႃး ၸႂ်ဢမ်ႇၸႂ်လၢႆးဝႆႉ ႁႃး ၶီႈဢိူၺ်း ၶီႈမႄႈမႃးယဝ်ႉ။ ယဝ်ႉယဝ်ႉ ၶဝ်ၵေႃႈ ၽႅတ်ႈဢဝ်ပႆ ၽႅတ်ႈမိုဝ်း ၽႅတ်ႈမိုဝ်းၵမ်းၼႆႉ ၸႃႉယူႇတၢင်းၼွၵ်ႈဝႃႈ ဢီႈႁၢင်ႈ ယင်းၶဵမ်မူင်ႇၶဝ် သူပ်းၶဝ်ၵႂႃႇ ဢဝ်ပႆႁႃႉ ၵေႃႈလႆႈပီႈတႃႁၢႆဢဝ်မူတ်းဢႃႈ။ ၶွင်တၢင်းၼႂ်း ၽႅတ်ႈႁႂ်ႈလႆႈလူး ပဵၼ်ၶီႈဢိူဝ်ႈ မၼ်းၵေႃႈၽႅတ်ႈမႃးလႄႈ ၵေႃႈၽႅတ်ႈလႄႈ တၢင်းၼွၵ်ႈၶဝ် ယၢမ်းမူတ်းလႄႈ ၵေႃႈလႆႈလူမ်ႉသဵင်ႈဢႃႈ ၵေႃႈလႆႈႁၵ်းဝႆႉၼႆႉ ဢိတ်းလႅပ်ႈဝႆႉလႄႈ ၵေႃႈပေႃးၶီႈမူၼ်ႈတႃႇ တႃဢမ်ႇလိူင်သဵင်ႈၼႃႇ လွင်ႈပဵၼ်လွၼ်ႉၵႂႃႇ ပၢႆႈၸဝ်ႈတႆးၶေႃးသိူဝ် ၸိူဝ်းၼႆႉ ပဵၼ်လွၼ်ႉၶီႈလႄႈ ဢၢႆႈလွင်ႈဝႆႉ တူႇတၵၢတ်ႇဢႃႈ ဢႃးလူဝ်း ဢူၺ်း ယၢင်ႇၼႆၵေႃႈမီး ဢၢႆႈမႃသၢမ်ၼႆႉ ဢဝ်ၶီႈၵူၼ်းမႃးၶၢႆ ၽုၺ်ႇတူၺ်းၼႆႉလူး ၽိူဝ်ႇၵႂႃႇၽုၺ်ႇတူၺ်း ထႃႈပဵၼ်တိုၵ်ႉၶီႈၵႆႇၶီႈမူဢႃႈ။ ၽိူဝ်ႇတူၺ်းလႄႈလူး သမ်ႉပဵၼ်ၶူဝ်းယွၵ်းၶူဝ်းယုင်ႇလၢႆလၢႆဝႃႈ၊ ၽိူဝ်ႇတူၺ်းလႄႈလူး သမ်ႉပဵၼ်ၽၢၵ်ႇမေႃႈၽၢၵ်ႇဝၢၼ်ႇဝႃႈ၊ ၽိူဝ်ႇတူၺ်းလူး ၼေႃႈ ၽိူဝ်ႇတူၺ်းပဵၼ်မၢၵ်ႇႁိၼ်မၢၵ်ႇသၢႆးလၢႆလၢႆဝႃႈ။ ၵမ်းၼႆႉ ႁွင်ႈၶိင်းဢမၢတ်ႈၵေႃႈ ဝႅၼ်ႇဢွၵ်ႇမႃးမႅၼ်ႈၼေႃႈ။ ႁိူဝ်ႉ ဢၢႆႈၼွႆႉ ဢေႃႈ မႂ်းဢမ်ႇလမ်ႇသႃႇၵိၼ်ၵူၼ်းမိူင်းႁဝ်းဢိူၺ်း၊ မႂ်းမၢတ်ႈၵူၼ်းမိူင်းႁဝ်းတႅမ်ႇၵႃႈႁိုဝ်။ ပေႃးလွင်ႈၶီႈမိူင်းႁဝ်းၼမ်ႁႂ်ႈလႆႈၵွၼ်ႇဢိူဝ်ႈ၊ ၶဝ်ယင်းဢဝ်ၶၢႆ၊ မႂ်းဢမ်ႇဢၢႆၶဝ် မႂ်းဢမ်ႇဢၢႆၼၢဝ်ဢႃႈ။ ၶဝ်လူဝ်ႇႁႅမ်ပႅတ်ႈဢိူဝ်ႈ မႂ်းၼွႆႉ၊ လူဝ်ႇဢဝ်ဝူဝ်းမႂ်းလၢႆဢိူဝ်ႈ၊ တူဝ်မႂ်းလူဝ်ႇတၢႆဢိူဝ်ႈ။ ဢိူဝ်ႈ ၼႆတႄႉ ၸႂ်ႈတႄႉ ၸႂ်ႈၶႃႈဢိူဝ်ႈ ၸဝ်ႈဢမၢတ်ႈလူင်။ မိူဝ်ႈဝႃးမိူဝ်ႈသိုၼ်းတႄႉ ၶူဝ်းၶႃႈတၢင်ႇမႃး ပဵၼ်ငိုၼ်းပဵၼ်ၶမ်းလၢႆလၢႆၶႃႈဢိူဝ်ႈ။ ၶေႃၸဝ်ႈႁေႃၶမ်း ပၼ်ၶၢႆၶႃႈလႄႈ။ ၸဝ်ႈႁေႃၶမ်းလၢတ်ႈဝႆႉ မိူဝ်ႈဝႃး ၸဝ်ႈၵၢပ်ႇၸဝ်ႈၵေႃႈ ၵႂႃႇလၢတ်ႈၶႃႈလူး၊ ၶႂ်ႈၶၢႆၶီႈသင်ၶၢႆၼႆလူး။ ၶႃႈၵေႃႈလႆႈမိူဝ်းမႃးတင်းၶိုၼ်းၼႆၼႆႉ။ ဢေႃႈ ၸဝ်ႈႁေႃၶမ်းလၢတ်ႈၵႂႃႇဝႃႈ ၶႂ်ႈၶၢႆၶီႈသင်ၶၢႆ ၶႂ်ႈၶၢႆဢီႈသင်ၶၢႆၼႆလူး။ သင်ဝႃႈ ၶႂ်ႈၶၢႆငိုၼ်းၶၢႆ ၶႂ်ႈၶၢႆၶမ်းၶၢႆ ၶႂ်ႈၶၢႆၶူဝ်းၵေႃႈၶၢႆ သင်လၢတ်ႈၸိူင်ႉၼႆတႄႉ ၶႃႈၵေႃႈဢဝ်ငိုၼ်းဢဝ်ၶမ်းဢဝ်ၶူဝ်းၶၢႆဢိူဝ်ႈ။ လႆႈၶွင်ၸဝ်ႈႁေႃၶမ်း ၶႂ်ႈၶၢႆၶီႈသင်ၶၢႆ ၶႃႈၵေႃႈဢဝ်ၶီႈၶၢႆၶႃႈလူး။ ပႆႇၸၢင်ႈမၢတ်ႈဝႃႈၼၼ်ၼေႃႈ။ ပႆႇၸၢင်ႈမၢတ်ႈ။ မိူဝ်ႈလဵဝ် ၸဝ်ႈႁေႃၶမ်းဢေႃႈၵွၼ်ႇ ပတ်ႉဢွၵ်ႇမႃး မၼ်းၽႄႇႁႃႉ ၶူဝ်းၶၢႆမၼ်း။ ဢႃးလူဝ်း မၼ်းၽႄႇၵႃႈပၢႆပႃး ၵူၼ်းတင်းၵၢၼ်လူမ်ႉၽႄႇမူတ်းႁႃႉၸဝ်ႈ။ မၼ်းၶၢႆၶူဝ်းသင်ဢႃႈ ပိူၼ်ႈပေႃးၽႄႇသေၸိူင်ႉၼၼ်ၼႃႇ။ မၼ်းတေၸႃႉၽုၺ်ႇၼႆႉ တႅမ်ႈၼိူဝ်ၼႆႉ တိုၵ်ႉၶမ်းဢႃႈ ၵေႃႈမႃးၽုၺ်ႇတူၺ်းပဵၼ်ၶီႈဢႃႈ ၸဝ်ႈၵေႃႈ။ ၵမ်ႈၽွင်ႈ ဢၼ်ဝႅၼ်ၵွပ်ႇဢဝ်ၼၼ်ႉ ၶဝ်ဝႅၼ်ၽႅတ်ႈမိုဝ်းၶဝ်လႄႈ ၵွင်ႉသူပ်းဢဝ်ၼႃႈပိူၼ်ႈ ပဵၼ်ၶီႈလၢႆႁႃႉ ၸဝ်ႈဢိူၺ်း။ ၶီႈၵႆႇၶီႈမူၵေႃႈပႃး ၶူဝ်းယွၵ်းၶူဝ်းယုင်ႇၵေႃႈ မၼ်းတၢင်ႇမႃးဢႃႈ။ မၢၵ်ႇႁိၼ်မၢၵ်ႇသၢႆး ၽၢၵ်ႇမေႃႈၽၢၵ်ႇဝၢၼ်ႇ ၵိုၼ်းၸၼ်ၼႆႉ ႁဝ်းတေႁိူင်းမၼ်းၶႃႈ ၸဝ်ႈ။ ႁႄႉ မၼ်းမႃးႁႄႉၼၼ်ၼႃႇ မၼ်းၼမ်သၢင်ႈၵိၼ်ႁဝ်း သုမ်ႇႁႅမ်ၵမ်းလဵဝ်လႄႈ။ ႁဝ်းၶႃႈၵေႃႈ ဢၢင်ႈတီႈၵမ်းလဵဝ်ၶႃႈ။ မၼ်းဢဝ်ၽႄႇသိၼ်းဝႃႈ မၼ်းသၼၢင်းဝႃႈ ၸဝ်ႈႁေႃၶမ်းပၼ်ၶၢႆၶူဝ်းလူး။ မိူဝ်ႈဝႃး ၸဝ်ႈႁေႃၶမ်းလၢတ်ႈၵႂႃႇဝႃႈ ၶႂ်ႈၶၢႆၶီႈသင်ၶၢႆ ၶႂ်ႈၶၢႆဢီႈသင်ၶၢႆ ၸဝ်ႈဝႃႈၼႆလႄႈ မၼ်းၵေႃႈလႅၼ်ႈမိူဝ်းတၢင်ႇၶီႈမႃးတင်းၶိုၼ်းၶႃႈဝႃႈ။ မိူဝ်ႈဝႃးၼႆႉ ၵဝ်လႆႈဝႃႈၼၼ်ႁႃႉ ဝႃႈၼၼ်ၶႃႈ။ ပေႃးၸိူင်ႉၼၼ်ၼႆ ယၢပ်ႇယဝ်ႉ။ ၵွႆးၵႃႈ ၸႂ်ႈၵေႃႈၸႂ်ႈလႄႈ ဢမိင်ႉၵဝ်လႆႈသၢင်ႈၸိူင်ႉၼၼ်ၵေႃႈ ဢမ်ႇပဵၼ်သင်ၵူၺ်း။ ၼိုင်ႈ မိူဝ်ႈၼႆႉ ႁႂ်ႈမၼ်းၶၢႆ၊ ပေႃးမၼ်းၶၢႆဢမ်ႇၶၢတ်ႇမိူဝ်ႈၼႆႉ။ သွင် မိူဝ်ႈၽုၵ်ႈ ႁႂ်ႈမၼ်းၵိၼ်။ သၢမ် မိူဝ်ႈၽုၵ်ႈ မၼ်းၵိၼ်လႄႈဢမ်ႇသဵင်ႈ ၶမ်ႈမႃးတၢမ်ႇတၢႆ ၵႂႃႇလၢတ်ႈမၼ်းႁေ ႁႂ်ႈမၼ်းၵိၼ်သဵင်ႈသဵင်ႈ တၢၼ်ႇမၼ်းတၢင်ႇမႃးၼၼ်ႉ မၼ်းၵိၼ်လႄႈဢမ်ႇသဵင်ႈ တၢမ်ႇတၢႆ။ ပေႃးၶၢႆမိူဝ်ႈၼႆႉ ဢမ်ႇၶၢတ်ႇၵေႃႈ မိူဝ်ႈၽုၵ်ႈႁႂ်ႈမၼ်းၵိၼ်။ မိူဝ်ႈၽုၵ်ႈ မၼ်းၵိၼ်လႄႈဢမ်ႇသဵင်ႈ မၼ်းတၢႆ။ ဝူဝ်းမၼ်းဢဝ်လၢႆလၢႆ ဝူဝ်းမၼ်းမီးၼိူဝ်ႉယူႇလူး။ ဢေႃႈ လူဝ်ႇၵႂႃႇလၢတ်ႈၸိူင်ႉၼႆၶႃႈၼေႃႈ။ မႃး ဢိူဝ်ႈ ဢၢႆႈၼွႆႉ ဢေႃႈ ၸဝ်ႈႁေႃၶမ်းမီးဢမိင်ႉမႃး ၶူဝ်းမႂ်းၸိူဝ်းၼႆႉ ဢၼ်မႂ်းဢဝ်မႃးမဵဝ်းဢမ်ႇလီၼႆႉ မႂ်းၶၢႆမိူဝ်ႈၼႆႉ ႁိုင်ၶၢတ်ႇ။ ဢေႃႈ ပေႃးမၼ်းၶၢတ်ႇမိူဝ်ႈၼႆႉ မိူဝ်ႈၽုၵ်ႈ မႂ်းတေလႆႈၵိၼ်သဵင်ႈသဵင်ႈ။ ဢေႃႈ မိူဝ်ႈၽုၵ်ႈ မႂ်းၵိၼ်သဵင်ႈလႄႈ ၵႂႃႇမႃးတူၵ်းမႃးတၢမ်ႇတၢႆလႄႈ ထိုင်ႁူဝ်မႃး မႂ်းၼႆႉ ထွင်ႇမီးၼႃႇ။ ဢေႃႈ ဝူဝ်းမႂ်းၼႆႉ ႁဝ်းတေဢဝ်ၵိၼ်ၼိူဝ်ႉသဵင်ႈသဵင်ႈဢႃႈ။ ဢေႃႈ မႅင်ၶႃႈ ၸူမ်းႁႃႉ ႁဝ်းပၼ်ၼႃႈၶၢင်ႈၶၢႆၵေႃႈ ၶၢႆမူတ်းလႄႈ။ ဢေႃႈ မႃးၶႃႈ မႃးၶႃႈ ၶွင်လီၶႃႈ မႃးၶႃႈ ၶွင်လီၶႃႈ။ မႃးၶႃႈ ၶွင်လီၶႃႈ မႃးၶႃႈ။ ၶွႆႈၵေႃႈႁူႉ ၵူႈၵေႃႉမၼ်းဢႃႈ။ မႃးၶႃႈ မႄႈပႃႈပေႃႈလုင်း ဢႃႇၼႃႇယိင်းၸၢႆးႁဝ်းၶဝ် မႃးဢဝ်မႃးသိုဝ်ႉၶႃႈ ၶွင်လီၶႃႈ။ သမ်ႉမီးၼၢႆးဝႃႈ ပတ်ႉဢွၵ်ႇမႃးလႄႈဝႃႈ လၢၼ်ႁဝ်းၶၢႆၶွင်လီဢီႈသင်ဢႃႈ၊ ပဵၼ်ၶီႈလၢႆလၢႆၸိူဝ်းၼႆႉ။ ဢိူဝ်ႈ ၶွင်လီမႄႈပႃႈႁဝ်းၵေႃႈ ၶီႈၵႆႇၶီႈမူၼႆႉ ဢဝ်သင်ၸိူဝ်းၼႆႉ။ ဢေႃႈ ၼႆႉ ဢဝ်ၵူမ်ပူႇၶႃႈ မႄႈပႃႈ။ ပူႇၼႆႉ ပေႃးမၼ်းတၢၼ်ႇလီလႄႈ မၼ်းလီၼႆႉ ဢဝ်ၶီႈၵႆႇၶီႈမူၶီႈၼႆႉ ဢဝ်ၸိူဝ်းၼႆႉ မိူဝ်းၵူမ်လီၶႃႈ။ ၶၢႆႁိုဝ်ဢႃႈ။ ဢေႃႈ ၵူႈၵၼ်ငိုၼ်းၵွၵ်းတေႃႇၵွၵ်းၶႃႈ။ ဢၢၼ်ႇမူႇဢၢၼ်ႇပေႉၶႃႈ။ ဢိူဝ်ႈ ၺႃးၵၼ်ၼႃႇ တင်းၵဝ်ၶူႇပူႇၵေႃႈ လႆႈ 3 ပီဢႃႈ။ လီၵေႃႈဢမ်ႇလီ ၶိူင်ႈယၢမ်းမီးဝႃးဝႆႉ မီးဝႆႉသၢမ်ဝႂ် တဵမ်လႅဝ် တဵမ်လႂ်ဢႃႈ ဢမ်ႇဢွၵ်ႇလိူဝ်ပွၵ်ႈ။ ၵဝ်မိူဝ်းၵူမ်တူၺ်းမႃး ၵဝ်ၵူႈတူၺ်းမိူဝ်းၵွၵ်း။ ဢေႃႈ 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 ၵူႈၶႃႈလႆႈပႃး ၵူႈၶႃႈ ငိုၼ်းၵွၵ်း ၶီႈၵႆႇၵွၵ်း ၶီႈၵႆႇၶီႈမူၶီႈၵႆႇၼႃႇ သူၼ်ၵၼ်ၼေႃႈ။ ပေႃးၼၼ်ၼႆၵေႃႈ ၵူႈဢဝ်မိူဝ်းၵူမ်ၶိူဝ်းပူႇဝႃႈ။ ၵမ်းၼႆႉ ပေႃးၵူမ်ၶိူဝ်းပူႇၼႆ ၽီဢမ်ႇၸႂ်ႈၸွႆႈၵႃႈ ၵူႈသူၸွႆႈၵႃႈ။ ၸူဝ်ႈၼၢႆးမိူဝ်းမိုဝ်ႉၶဝ် မိူဝ်းမိုဝ်ႉၽၵ်းလဵင်ႉၽူဝ်ဝႆႉ ၽိူဝ်ႇၶိုၼ်းမႃးတူၺ်းၼႆ ပူၼၼ်ႉ ၸွတ်ႇပၢၵ်ႇလၵ်းဝႃႈ။ သမ်ႉမႃးယႅၵ်ႉဢဝ်မႂ်လႆႈသၢမ်ႁၢပ်ႇဢႃႈ။ ၼၢႆးၵေႃႈ ႁၢၵ်ႇပတ်ႉဢဝ်ၶဝ်ႈဝဵင်းၵႂႃႇဝႆႉ။ ၽႂ်ယႃႇပေၵႂႃႇၵူဝ်သဵင်ၶႃႈ၊ ၶီႈၵႆႇၶီႈမူၶႃႈ၊ မၼ်းဢွၵ်ႇဝႆးၼႃႇၶႃႈ။ ပူၶႃႈလႆႈ 3 ပီ မီးသၢမ်ဝႂ် ၶိူင်ႈယၢဝ်းဝႃးဝႆႉ။ မိူဝ်ႈၼႆႉ ငၢႆႈငၢႆႈၵေႃႈ ၶႃႈဢဝ်ၶီႈၵႆႇၶီႈမူ ဢၢႆႈလၢၼ်ၵႂႃႇၵူမ်ၵႂၢမ်းၵွႆး ၸူဝ်ႈမိုဝ်းၽၵ်းၵွႆး ပေႃးယၵ်ႉလႆႈသၢမ်ႁၢပ်ႇ မၼ်းယၢပ်ႇဢိတ်းၶႃႈ။ ၽႂ်ယႃႇၵူဝ်သဵင်ၶႃႈ ၵူၼ်းပိုတ်ႇၵႂႃႇတင်းဝဵင်း။ မႃးတင်းဝဵင်း မႃးၼႃႇ မႃးၶီႈလႄႈ မႃးတင်းဝဵင်း။ ၵွၵ်းလႆႈၵူႈငိုၼ်း သွင်ၵွၵ်းၵေႃႈႁႃလႆႈ။ သဵင်ႈဢႃႈ ၸူဝ်ႈႁႂ်ႈၶဝ်သုၵ်းဝႆႉ ၸူဝ်ႈႁႂ်ႈၶဝ်ၼိုင်ႈႁႂ်ႈသုၵ်းဝႆႉ သဵင်ႈဢႃႈ။ သမ်ႉႁွင်ႉထႅင်ႈ မႃးၶႃႈ မႃးၶႃႈ ၶွင်လီၶႃႈ မႃးၶႃႈ သမ်ႉဝႃႈထႅင်ႈဝႃႈ။ သမ်ႉမီးၵေႃႉပေႃႇမႃး ၶွင်လီဢႃႈ ၶီႈၵူၼ်းၼႆႉ ဢဝ်ယႃႈၸိူင်ႉၼႆ။ ၼႆႉ ၸင်ႇဝႃႈၶႃႈ ၼႆႉၶွင်လီၶႃႈ ၽၵ်းၵၢတ်ႇပီ ပေႃးမၼ်းတၢၼ်ႇထုၵ်ႇ လႅမ်ႇထုၵ်ႇ ဢဝ်ၼႆႉႁူတ်းငဝ်ၶႃႈ။ မၼ်းၵႅၼ်ႇမႃးၵမ်းလဵဝ်ၶႃႈ မၼ်းလီမႃးၵမ်းလဵဝ်ၶႃႈ။ သမ်ႉမီးၼၢႆးဝႃႈ ၽူႈၽၵ်းၵၢတ်ႇပီဝႃႈ လီၵေႃႈဢမ်ႇလီ ၵၢပ်ႇမႃးဢႃႈသိုဝ်ႈသိုဝ်ႈ ဢဝ်တွၵ်ႇမတ်ႉတွၵ်ႇပေႃးၶၢတ်ႇဝႃႈ မၼ်းမတ်ႉႁႂ်ႈၸုၵ်းၸုၵ်းၵႂႃႇၵေႃႈ။ ဢၼ်ၼႆႉလူး သမ်ႉၶၢႆႁိုဝ်လႃႇလၢၼ် ၶၢႆမူးၵႃႈမၢတ်ႈၵႃႈလႃႇ ဢေႃႈ ၼႆႉၵူႈၶမ်းၶႃႈ လိူင်တေႃႇလိူင် ဢဝ်ၼမ်ႉၼၵ်းဝၢင်းၵေႃႈ ၶၼ်တေႃႇၶၼ် ၵျၢပ်ႈတေႃႇၵျၢပ်ႈၶႃႈ။ ၼၢႆးသမ်ႉမီးၶမ်းၶၼ်ဝႃႈ မႃးၵူႈၶီႈဢၢႆၶၼ်ၵမ်းၼႆႉ ၵဝ်မႃးႁူတ်းတူၺ်းလႃႈ ၽၵ်းၵၢတ်ႇၵဝ် မၼ်းထုၵ်ႇၵႂႃႇပွၵ်ႈ လၢၼ်ၶႂ်ႈႁူႉ ပေႃးမႃးပွင် ၽုၵ်ႇပေႃးၼႆ ဢွၵ်ႇမႃး ဝႂ်ၼၼ်ႉ ဢႃႈ ဢွၵ်ႇတိၵ်းတိၵ်း တွၵ်ႇမၼ်းၵေႃႈ ၶၢတ်ႇဢွၵ်ႇတိၵ်းတိၵ်း မၼ်းပဵၼ်သင်ၵေႃႈ ဢမ်ႇႁူႉ ၼႆဝႃႈ။ ဢဝ်မႃးႁူတ်းတူၺ်းၶႃႈလႄႈ ၼႆ။ ၼၢႆးၵေႃႈ ဢဝ်မႃးၵမ်းၼႆႉ ဢဝ်မႃးတဝ်လူၼ်ႉၼမ်ႉႁေမႆႈ ဢဝ်တဝ်လူၼ်ႉၼမ်ႉႁေ ဢဝ်ႁူတ်းလူင်းၵႂႃႇ ၵူႈငဝ်ႈ ၵူႈငဝ်ႈဝႆႉ ႁူတ်းယဝ်ႉ ၸူဝ်ႈမိူဝ်းၵိၼ်ၶဝ်ႈဝႆႉ ၽိူဝ်ႇမႃးတူၺ်းလႆႈ ထုၵ်ႇၸႅတ်ႈၵႅၵ်ႇ မၢၵ်ႇႁိၼ်ဢၼ်ဢဝ်သႂ်ႇၼႂ်းပေႃးတႅၵ်ႇဝႃႈ။ ၼၵ်းၵုၵ်ႉတၵႃႇ ဢွၵ်ႇၼၢႆးၵေႃႈ တႅပ်းတႅပ်းတႅပ်း ႁေ ႁၢပ်ႇသွႆႈဢဝ်ၶၢႆၵမ်းၼႆႉ။ ၶီႈဢၢႆၼၼ်ႉလီၼႃႇၶႃႈ။ ၽၵ်းၵၢတ်ႇပီၵၢပ်ႇဢဝ်ၶႃႈ လႆႈပေႃးငူပ်ႉၶိုၼ်းယဝ်ႉဝႃႈ ၵမ်းၼႆႉပဵၼ်ငိုၼ်းယဝ်ႉ ၵမ်းၼႆႉလႆႈလၢင်းၶိုၼ်းၼႃႇၶႃႈ။ သူၸဝ်ႈယႃႇၵႂႃႇၵူဝ်သဵင်ၶႃႈ ယႃႇၵႂႃႇၵူဝ်သဵင်ၶႃႈ မၼ်းၵူဝ်ၶမ်းၶႃႈ ၼၼ်ႉမၼ်းၵူဝ်ၶမ်းၶႃႈ။ ၵူၼ်းတၢင်းဝဵင်းသမ်ႉ ပိုတ်ႇလူင်းၵႂႃႇ ဢဝ်ၶမ်းၵႂႃႇၵူဝ်ၵမ်းၼႆႉ ဝၢင်း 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 ၸူဝ်ႈႁႂ်ႈၶဝ်ႈဝႆႉ သဵင်ႈမူတ်း သဵင်ႈယဝ်ႉဢႃႈ။ ၵေႃႈလႆႈမီးသုၼ်ႇၼၼ်ႉဝႆႉ။ မႃးထႅင်ႈၶႃႈ မႃးထႅင်ႈၶႃႈ။ ၵိုတ်းဢၼ်လီၼႃႇၶႃႈ။ သမ်ႇမႃႇ ပတ်ႉဢွၵ်ႇမႃး မႃးဝႃႈၼႆၶႃႈ။ ဢၼ်ပဵၼ် သိုဝ်ႈပဵၼ်ၶူဝ်း ပဵၼ်ၶူဝ်းယွၵ်းၵမ်းၼႆႉ ၸိုဝ်ႈလႃႇလၢၼ် သိုဝ်ႈယွၵ်း ၵုၼ်ယွၵ်း ၶဵၼ်းႁူဝ်ယွၵ်း ၽႃႈၵၢင်ယွၵ်း သိၼ်ႈယွၵ်း ၽႃႈဢွမ်ႇယွၵ်း ၸိူဝ်းၼႆႉ သမ်ႉဢဝ်ယၢင်ႇၸိူင်ႉၼႆ။ ဢေႃႈ ၼႆၶႃႈ မႄႈပႃႈႁဝ်း သင်ၸိူဝ်ႉသူၸဝ်ႈ မီးလုၵ်ႈ ဢမ်ႇယူႇလီၵိၼ်ဝၢၼ် မီးလၢၼ် ဢမ်ႇသၢမ်းၶျႃႇ ဢမ်ႇတၼ်းႁႆႈလႆႈႁႆႈ ဢမ်ႇတၼ်းႁွင်ႉလႆႈႁွင်ႉ တွင်ႉၸဵမ်ၸႅၼ်ႇၵေႃႈ သမ်ႉႁႆႈသေႇသေႇ ၸိူဝ်းၼႆႉတႄႉ ဢဝ်ယဵတ်ႈၶဝ်ႈၾႆးၵႂႃႇပဝ်ႇ ဢဝ်သေ ဢဝ်ပုတ်ႉၶူႈၼင်ၶႅၼ်းၶႃႈ ႁၢႆၶႃႈ ပဵတ်ႇၶႃႈ။ သမ်ႉမီးၼၢႆးဝႃႈ သမ်ႉမီးၼၢႆး လၢၼ်ၸၢႆးလႆႈ 7 လိူၼ်ဝႃႈ ႁႂ်ႈသေ ႁႂ်ႈသေဝႃႈ တွင်ႉၸဵမ်ၸႅၼ်ႇ လႆႈ 7 လိူၼ်ၼေႃႈ ႁႂ်ႈသေသေဝႃႈ။ ၼႆႉ ႁူႉၶၢႆႁိုဝ်လႃႇ ၼႆႉ ၽိုၼ်ၵႃႈလႃႇ မူးၵႃႈ ပႄးၵႃႈလႃႇ။ ဢေႃႈ ၼႆႉတႄႉ ၵူႈၽႅၼ်ႇၶိုၼ်းၶႃႈ။ သိၼ်ႈၵေႃႈ ၵူႈသိၼ်ႈမႂ်ႇၶိုၼ်း၊ သိူဝ်ႈၵေႃႈ ၵူႈသိူဝ်ႈမႂ်ႇၶိုၼ်း။ ဢၼ်ပဵၼ် ဢၼ်လွမ်တူၺ်း ဢၼ်ပဵၼ်ၽႅၼ်ႇပွတ်းၽႅၼ်ႇပႅတ်ႈၶိုၼ်း ၵူႈဢုပ်ႉမၼ်းၶိုၼ်းၶႃႈ။ ၼၢႆးဢိူၺ်း ပႃႈဢိူၺ်း ၵဝ်ၵေႃႈ ဢမ်ႇမီးဢၼ်ၵူႈ ၵူၺ်းၵႃႈ လၢၼ်ႁဝ်းပၼ် ၵႂႃႇပၼ်လႃႈ ၵဝ်သိုဝ်ႉမိူဝ်းႁႃႈပျႃး လၢၼ်ၵဝ်လႆႈ 7 လိူၼ်ၼေႃႈ ႁႂ်ႈသေသေ ပေႃးၶႂ်ႈၵိၼ်ၶဝ်ႈၵေႃႈၵိၼ်ၼႆႉ ၵိၼ်ၵိၼ်ႁႆႈႁႆႈ၊ ပေႃးၶႂ်ႈၵိၼ်ၼမ်ႉၵေႃႈၵိၼ်ၵိၼ်ႁႆႈႁႆႈ၊ ပေႃးၶႂ်ႈၶီႈၵေႃႈၶီႈၶီႈႁႆႈႁႆႈ။ ယႃႇလႆႈပွၵ်ႈ လႆႈ 7 လိူၼ်ၼေႃႈ။ ၵေႃႈလႆႈမိူဝ်းယႃတူၺ်းလၢင်း တေၶႅၼ်းၶႅၼ်းၼႃႇ။ ဢေႃႈ ဢမ်ႇပဵၼ်ၶႃႈ။ မႄႈပႃႈၵေႃႈ ဢဝ်မိူဝ်းၶႃႈလႄႈ ႁႃႈပျႃးပၼ်ၸဵတ်းသဵၼ်ႈဝႃႈ။ တိုၼ်းဢဝ်မႆႉလမ်ပၼ်ၸဵတ်းသဵၼ်ႈ လိၼ်လီပႆၼႆႉ ၶိုဝ်းဢဝ်မိူဝ်းၶႃႈလႄႈ။ ၼၢႆးၵေႃႈ ပွၵ်ႈၵၢတ်ႇမိူဝ်းလႄႈ လၢၼ်ၸၢႆးတိုၵ်ႉႁႆႈဝႃႈ ႁႆႈတီႈလႂ်မႃး ၵဝ်လႆႈယႃလီမႃးၼႆ။ ၵႆႉႁၼ်ဝႃႈ 7 လိူၼ်ၼႆႉ 7 ပီၵေႃႈ ၶႅၼ်းမႃးၼႆမူႇ။ ၼၢႆးၵေႃႈ ဢဝ်သေၶဝ်ႈၾႆးၵႂႃႇၶႄႉ ၼႆႉ ၸႂ်ႈၵူၼ်းၼင်ႇၼၼ်။ ၼၢႆးဢိူၺ်း လႆႈႁႅင်းမႃး ၼၢႆးၼႆႉ ယုၵ်ႉပေႃးသေႃးဝႃႈ ၵမ်းၼႆႉ ၶႅၼ်းတႄႉ သမ်ႉလႆႈမႃးမႆႈ။ ဢဝ် ၶူဝ်းဢၢႆႈၸႃႉၼႃႇၶႃႈ ၶူဝ်းယွၵ်းဢၢႆႈၸႃႉၼႃႇၶႃႈ။ ပေႃးဝႃႈ လုၵ်ႈလၢၼ်ႁဝ်း ယူႇလီၵိၼ်ဝၢၼ်ၼႆ ဢမ်ႇတၼ်းႁႆႈ ႁႆႈ ဢမ်ႇတၼ်းႁွင်ႉလႄႈ ႁွင်ႉပေႃးၼႆ ဢဝ်ႁဵတ်းၽႅၼ်ႇၽႃႈ ဢဝ်ႁဵတ်းၽႅၼ်ႇၽႃႈၸုၼ်း မၼ်းလီၼႃႇၶႃႈ။ ၽႂ်ယႃႇပေၵႂႃႇၵူဝ်သဵင်ၶႃႈ။ သမ်ႉလႆႈၵမ်းၼႆႉ ၵူဝ်ၵႂႃႇၵူဝ်မႂ်း ၵႂႃႇၵူဝ်ၵဝ် ၵူဝ်မႂ်း ၵူဝ်ၸူး ႁႂ်ႈၶဝ်သဵင်ႈမူတ်း။ ဝႃႈ လွမ်လႆႈၽႅၼ်ႇ ပဵၼ်ဢုပ်ႉၸဵမ်ၶတိပႃႇဝႃႈ ပဵၼ်ၽေးဝႃႈ ပဵၼ်သၢင်ႈပေႃးဢုပ်ႉ။ ပဵၼ်ဢူႈဝႆႉဢဝ်လႄႈ ၵမ်းၼႆႉ ဢူႈဝႆႉဢဝ်ၼႃႇ။ သုတ်းၵေႃႈလႆႈသုတ်းမႂ်ႇဢႃႈ၊ သိၼ်ၵေႃႈသိၼ်မႂ်ႇ သိုဝ်ႉသိုဝ်ႉမႂ်ႇ။ ဢမ်ႇလိူဝ်ႁိူၼ်းၶိင်းဢမၢတ်ႈလူင် ၵူၼ်းသၵရၢတ်ႈမႄးၼၼ်ႉဢေႃႈ ၵူႈယဝ်ႉ ထမ်ႇမ။ ႁိူၼ်းၶဝ်ၶီႈၵေႃႈလႆႈဢႃႈ ပဵတ်ႈၼႃႇ။ ၶီႈၵႆႇၶီႈမူၼ်းလႄႈ ၶီႈၵူၼ်းၵေႃႈလႆႈ။ ဝႆႉသႂ်ႇၽၵ်းၵၢတ်ႇပီ ဝႆႉသႂ်ႇၵူၼ်းပုင်ႇၵေႃႈ မႃးၶႃႈ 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 ၶွင်လီမီးထႅင်ႈၶႃႈ ၼၼ်ႉလႄႈဝႃႈ မႃး ထမ်ႇမမႄႈ ထမ်ႇမထၢမ်ဝႃႈ ၼႆလူး ၽၢၵ်ႇမေႃႈၽၢၵ်ႇဝၢၼ်ႇ ၼႆလူး ဢဝ်ႁႅင်းၼႃႇ ၼႆလၢၼ် ဢေႃႈ ၼႆၸိူဝ်း ၼႆတႄႉ သင်ဝႃႈ မီးၵူၼ်းၼၢဝ် ၸိင်းပီၸိင်းလိူၼ် ၵူၼ်းၶေႃႉၵူၼ်းပေႉ မၼ်းပဵၼ်ၽီၶေႃႉၽီၸူဝ်ႇၽီ မႃးၶဝ်ႈတၢင်းၽုင်ႇမီး ယွၼ်းငိုၼ်းယွၼ်းၶမ်း ယွၼ်းသၵ်းပိူဝ်ႇ ယွၼ်းၶႃႈၵုၼ်ဢၼ်ၵဝ်ႇ လႄႈ ၸင်ႇပဵၼ်ဝႃႈ ၶႃႈၵုၼ်ဢၼ်ၵဝ်ႇ ပဵၼ်ငိုၼ်းပဵၼ်ၶမ်း ၵိၼ်ႁၢႆၸၢႆႇသဵင်ႈ လႄႈ ဢမ်ႇမီးဢၼ်သႂ်ႇဢၼ်တႅၼ်းၶဝ်လႄႈ ၽီသမ်ႉမႃးတေႃႇမႃးယႃႉ ဢဝ်ၽၢၵ်ႇမေႃႈၽၢၵ်ႇဝၢၼ်ႇၸိူဝ်းၼႆႉ ဢဝ်မိူဝ်းၵူးၶႃႈ ဢဝ်မိူဝ်းပၼ်ၶဝ် တၢင်းၽီၽုင်ႇမီးမႃးၼၼ်ႉၶႃႈ ၶႅၼ်းၶႃႈ။ ႁိုဝ်လႃႇၼႆႉ ဢေႃႈ ႁိဝ်ႈၼမ်ႉၼၵ်းၵဝ်ၶႃႈ ႁိဝ်ႈၼမ်ႉၼၵ်းၵဝ်ၶႃႈ ၶၼ်တေႃႇၶၼ် ဢၼ်လိူဝ်ဢၼ်လဵဝ် သမ်ႉမီးၼၢႆးၼၼ်ႉၵေႃႈ ၽူဝ်ၼၢဝ် 7 ပီဝႃႈ ယူႇလီပွၵ်ႈၸဝ်ႈလူင်းႁိူၼ်း ၼႆႉ လႄႈ မၼ်းဢဝ်မႃးၵူႈမိူဝ်းပႅတ်ႇၶၼ်ဢဝ်မႆႉ ၵူႈမိူဝ်းလႆႈပႅတ်ႇၶၼ် ဝၼ်းဢွၵ်ႇမႃး မႃးဝၢၵ်ႇၶူဝ်ဝႃႈ ဢၼ်သူယူႇလီလႆႈ 7 ပီၼႆႉ ႁဝ်းလႆႈမႃးယႃႈယႃမၼ်းယဝ်ႉ ႁဝ်းတေသူင်ႇၶေႃႉသူင်ႇၸူဝ်ႇ လႆႈမႃးၽၢၵ်ႇမေႃႈၽၢၵ်ႇဝၢၼ်ႇ ဢဝ်တၢင်ႇပႅၵ်ႉသၼ်ႇငိုၼ်းၶမ်းၶႃႈၵုၼ်ဝႃႈ သူၶႂ်ႈႁူႉ ၸူဝ်ႇၽုင်ႇမီးသူမီးတင်းလၢႆ ၸူဝ်ႇဢိုၵ်းၵိၼ်ၼွမ်းသူမီးတင်းလၢႆ မီးတင်းၼႆႉၼႆႉ ဢဝ်ဢႃႇသူင်ႇလႄႈ မီးၵေႃႈဢဝ်ၵႂႃႇသူင်ႇဢႃႈ ဢဝ်ၵႂႃႇသူင်ႇဝႆႉတၢင်းၼၼ်ႉၵေႃႈ ဢဝ်သွင်ႇၼၼ်ႉၼေႃႈ ပေႃးဢဝ်ၵႂႃႇသွင်ႇပႆမႃး ၶူဝ်ပေႃးလၵ်ႉဢဝ်ၽႃႉၵီႇၵူတ်ႉ ႁမ်ႉပႃႇၶႃႈမွၵ်ႇၶႃႈ ဝႃႈၼႆ လၵ်ႉဢဝ်ၽႃႉၵီႇၵူတ်ႉ ႁမ်ႉပႃႇၶႃႈမွၵ်ႇၶႃႈ ၶႃႈဢေႃႈ ပိူင်ပၢင်ႇ ပိူင်ၶိုၼ်ႈႁိူၼ်းမႃး ဢမ်ႇႁၼ်ၼေႃႈ ႁိူဝ်ႈ ၵၢင်လႂ်လႃႇ 7 ပီ ဢမ်ႇလူင်းႁိူၼ်း ၵၢင်လႂ်လႃႇၼႆႉ ၶႂ်ႈၶီႈၼႆႉ သူယၢင်ႇၼၼ်ႉ တီႈဝႃႈၶႃႈ ႁိုဝ်ၼႃႇ လုမ်းလႆႈတီႈ ဢႃႈ လႄႈ ၵျႃႉၼႃႇ ၸဝ်ႈဢိူၺ်း ၸဝ်ႈၼႆႉ ၽၢၵ်ႇမေႃႈၽၢၵ်ႇဝၢၼ်ႇ ဢၢႆႈဢၼ်မႃးၶၢႆၼၼ်ႉ ၽႂ်ယႃႇပေဢဝ်သဵင်ႈၶႃႈၸဝ်ႈ။ ၶိင်းၵဝ်ၶႃႈၼႆႉ ၶိင်းႁဝ်းၶႃႈ ၶေႃႈလႆႈ 7 ပီ ဢမ်ႇယူႇလီၼႆႉ ၸူဝ်ႈၵႂႃႇသူင်ႇၽီၸူဝ်ႇၼႆႉတႄႉ သမ်ႉပေႃးလူင်းတီႈပႃႇၶႃႈယဝ်ႉ ၶႃႈယဝ်ႉၼႆ ၵဝ်ၵႂႃႇၵူႈမိူဝ်ႈ ၵူႈၵေႃႉၵူႈမိူဝ်ႈ ၵူႈသဵင်ႈမူတ်း။ ၵၢင်ဝၼ်းၵေႃႈ တေတူၵ်းဢႃႈ မႃးၶႃႈ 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 ၶွင်လီၶႃႈ ပႆႇသဵင်ႈၶိုၼ်းဢၼ်ၼိုင်ႈၶႃႈ။ ပေႃးပေႃႇမႃး ထၢမ်ပဵၼ်သြႃႇလူင်မၼ်းမႃးၵေႃႈ ႁိူဝ်ႉ လီမၢၵ်ႇသၢႆး ဢဝ်ယၢင်ႇလႃႇလႃႇၼႆႉ။ ဢေႃႈ ၼႆႉတႄႉ သင်ၸိူဝ်ႉဝႃႈ ႁိူၼ်းလႂ်ၽႂ်ႁဵမ်ဝႃႈ မီးသူၼ်မွၵ်ႇ ဢၼ်ၸိူၵ်ႈမၢၵ်ႇႁိၼ် ဢမ်ႇပေႃးၸိူၵ်ႈလိၼ်လီလီၼၼ်ႉ လႄႈသင်သူၼ်ဝၢၼ် ဝၢၼ်မႄႈၽႄႉ ဝၢၼ်ၶိုၼ်ႈၶႆႇ ဝၢၼ်ၶိုမ်း ဝၢၼ်ၵႆႇတေႃႇ ဝၢၼ်ၸၵ်ႉၵႃႈ ဝၢၼ်ပူႇထဝ်ႈ ၸိူဝ်းၼႆႉ ပေႃးလႆႈဢဝ်မၢၵ်ႇႁိၼ်ၶႃႈၼႆႉ ၽုၵ်ႇသႂ်ႇၼႂ်းလီမႃးၵမ်းလဵဝ်ၶႃႈဢေႃႈ။ ပေႃးလႆႈၵူႈၼိဝ်ႉလႄႈၼႆ ဢဝ်ၵႃႈလႃႇၵႃႈၼႆႉ ၵူႈသႅင်ၶႃႈ ၸိူဝ်းၼႆႉ ၵူႈသႅင်ၶႃႈ ၵွၵ်းတေႃႇၵွၵ်းၵဝ်ၶႃႈ။ ၶိင်းၶဝ်မီးသႅင်ၵွၵ်းဢႃႈ မႃးၵူႈဢဝ်မႆႉ ဢဝ်မိူဝ်းၽုၵ်ႇသႂ်ႇသူၼ်ဝၢၼ်မၼ်းဢဝ်မႆႉ ၽုၵ်ႇပၵ်း ၽုၵ်ႇ ၽုၵ်ႇ ပၵ်း ဢဝ်ပႆ ၸူဝ်ႈမၼ်းၽုၵ်ႇၶိုၼ်ႈႁိူၼ်းမိူဝ်းၵေႃႈ ၽိူဝ်ႇၶိုၼ်ႈလူင်းမႃးတူၺ်းလႆႈ ဝၢၼ်ၶိုၼ်ႈၶႆႇမၼ်းၵေႃႈၶႆႇ ဝၢၼ်မႄႈၽႄႉမၼ်းၵေႃႈၶိုၼ်ႈ ဝၢၼ်ၶိုၼ်ႈမၼ်းၵေႃႈပဵၵ်ႇတူင်ႇၶိုၼ်ႈ ဝၢၼ်ၶိုၼ်ႈမၼ်းၵေႃႈၶိုၼ်ႈ ဝၢၼ်ဝူင်ႈလူင်မၼ်းၵေႃႈယႂ်ႇမႃး သမ်ႉပေႃးပဵၼ်ယုမ်ႇပဵၼ်ၶိူဝ်း မဵဝ်းဢမ်ႇတွၼ်းႁၼ်ၵေႃႈႁၼ် မဵဝ်းဢမ်ႇတွၼ်းမွၵ်ႇၵေႃႈမွၵ်ႇ မဵဝ်းဢမ်ႇတွၼ်းမၢၵ်ႇၵေႃႈမၢၵ်ႇမႃးဢႃႈ။ ဢူဝ်ႈ ၵျႃႉတႃႇၼႃႈၶိင်းဝႃႈ ၸဝ်ႈသြႃႇသူၼ်ဝၢၼ်ၼႆႉ ၽႂ်ယႃႇပေၵႂႃႇဢဝ် သဵင်ႈၶႃႈဝႆႉပၼ်ၶႃႈၽွင်ႈ ၶႃႈလႆႈၵႂႃႇၵူႈသႅင်ပိူၼ်ႈၵႂႃႇ ထႅင်ႈၼႆမႆႈ။ ၶိင်းတႄႉ တိုၵ်ႉၵႂႃႇၵူႈသႅင်ပိူၼ်ႈ ၸိူဝ်းပိူၼ်ႈသႅင်ၼမ် ပိူၼ်ႈႁုင်ႁၢပ်ႇမႃး ႁၢပ်ႇမႃး ပိူၼ်ႈမႃးၵေႃႈမႃးၵူႈ မိူဝ်းမႃးၵူႈ ၵမ်းသဵင်ႈမူတ်း ၵၢင်ဝၼ်းၵေႃႈ တူၵ်းၵပ်းသိင်ႇဢဝ်မႆႈမႃးႁႃႉ။ သဵင်ႈဢဝ်မႆႈလႄႈ။ ဢွင်ႇယဝ်ႉ ဢွင်ႇယဝ်ႉဢႃႈ။ ဢွင်ႇယဝ်ႉ ၵမ်းၼႆႉ ဢွင်ႇယဝ်ႉ ၶီႇၶျႃႇၼေႃႈ။ ၽိူဝ်ႇၽႃႉပၢၵ်ႇမိူင်းလႅင်းမႃး မၼ်းၵေႃႈဢမ်ႇၸၢႆးႁိုဝ် ၵမ်းၼႆႉ ႁႃႉ ဢေႃႈ ဢႃးၵူဝ်း သူၸဝ်ႈမႃးၶၢႆပၼ်ဝူဝ်းဢိတ်းၶႃႈ။ ၶႃႈဢဝ်မႃးဝူဝ်း 500 ပၢႆတူဝ်ၼႆႉ ဢမ်ႇပေႉမိူဝ်းဢဝ်ၶႃႈယဝ်ႉ။ ဢၼ်လႂ်ၵေႃႈ မၼ်းၵႃႈမျၢတ်ႈၶၢႆထူးၼႃႇ။ ဢႃးၵူဝ်း ဝူဝ်းသူၸဝ်ႈဢိတ်းၼိုင်ႈ ယွၼ်းမႃးၶၢႆၶႃႈဢိတ်းၶႃႈလႃႈ။ ၵမ်ႈၽွင်ႈ ၸင်ႇမႃးၶၢႆသင်ဢေႃႈ တွၼ်ႈၵၼ်ၵႃႈ။ ပေႃးၵေႃႉမႃးတွၼ်ႈတူဝ် ၵဝ်တွၼ်ႈသွင်တူဝ်၊ ပေႃးၵေႃႉမႃးတွၼ်ႈသွင်တူဝ် ၵဝ်တွၼ်ႈသၢမ်တူဝ်၊ ပေႃးၵေႃႉမႃးတွၼ်ႈသၢမ် ၵဝ်တွၼ်ႈသီႇတူဝ်၊ ၵဝ်တူဝ်မႃးတူဝ် ၵဝ်တူဝ်မႃး လႆႈဝူဝ်း 5000။ တွၼ်ႈၼၼ်ႉလႄႈ လႆႈဝူဝ်း 5000 ၵမ်းၼႆႉ ဝူဝ်း 5500 ပၢႆတူဝ်ၼိုင်ႈ ဝႃႈဝူဝ်းမၼ်း ၶႅၼ်းတၢင်ႇယဝ်ႉမူတ်း။ မၼ်းဝႃႈ တၢင်းၵိၼ်ၸွမ်းတႃႈၸွမ်းတၢင်းၵေႃႈ ၶႃႈဢမ်ႇလႆႈသင်။ ၵမ်းၼႆႉ ယွၼ်းသိုဝ်ႉၶဝ်ႈမုၼ်းၶဝ်ႈပွင်းသူၸဝ်ႈ ဢၼ်လီဢၼ်ဝၢၼ်ၼၼ်ႉ ၶႃႈဢမ်ႇပဵၼ်ၼင်ႇပႃးၽိတ်ႉပႃးၵိူဝ်ၶႃႈ မၼ်းယၢပ်ႇၼႃႇ။ မဵဝ်းဝူဝ်းၼမ်တၢၼ်ႇၼႆႉ မၼ်းၸႂ်ႈႁိုဝ်ၶႃႈ၊ ဝူဝ်းပဵၼ် 500 ပၢၵ်ႇပၢႆတူဝ်ၼိုင်ႈၼႆႉ။ ပိူၼ်ႈဢဝ်ႁဵတ်းတၢင်းၵိၼ်တၢင်းယမ်ႉမႃးပၼ်မၼ်းၼႆႉ လူဝ်ႇသိုဝ်ႉၶႃႈ လူဝ်ႇသိုဝ်ႉတွၼ်ႈၶႃႈ တွၼ်ႈမိူဝ်းထိုင်ႁိူၼ်းထိုင်ယေး။ ပေႃးဝႃႈမီးမေးၵိၼ်ၵေႃႈ ယႃႇဝိူဝ်ႇယႃႇၸၢၼ်ႈ။ မိူဝ်ႈယူႇတၢင်းဝၢၼ်ႈတၢင်းမိူင်းၵေႃႈ ႁိူင်းပိူင်းသႂ်ၶႃႈ ယႃႇလိုမ်းႁဝ်းၶႃႈၼႃႈ။ ၵဝ်တွၼ်ႈမႂ်းတွၼ်ႈ ၶဝ်ႈမုၼ်းယဵတ်ႈပွတ်း ပေႃးၵုၼ်ၵိၼ်ၼႆႉ တၢပ်ႈၵုမ်ႇ 7 ဝၼ်းဝႃႈ။ မၼ်းဝႃႈ တၢင်းၵိၼ်ၼမ်ၼႃႇ ၵူၺ်းၵႃႈ မႃးၶၢႆပၼ်ဝူဝ်းၼႆႉလႃႈ၊ မႃးၶၢႆပၼ်ဝူဝ်းၼႆႉလႃႈ တၢင်းၵိၼ်ၼမ်ၼႃႇၶႃႈ။ ၵဝ်ၶႃႈဢမ်ႇပေႉသႂ်ႇၵႃႈလႂ်မိူဝ်း၊ ၵဝ်မႃးတွၼ်ႈ မႃးတွၼ်ႈ လႆႈထႅင်ႈဝူဝ်းသီႇတူဝ်၊ တၢင်းၵိၼ်လၢႆလၢႆ တႃႇဝူဝ်းႁႃႈတူဝ် ဝူဝ်း။